မႃး သႃႇသၼႃႇၽြႃးပဵၼ်ၸဝ်ႈ 2536။ တူၵ်းထိုင်မႃး သၵ်ႉၵရဵတ်ႈ ပီတႆး 2086၊ တူၵ်းထိုင် သၵ်ႉၵရဵတ်ႈ ပီမိူင်းမႂ်ႇႁိူင်း 1354 ၶု။ ဢုတုၸိမၼ်ႇတသမယ ထိုင်မႃးၼႃႈ တွင်းလိူၼ် 7 မႂ်ႇသုင် ၶိုၼ်ႈလႆႈ 15 ဝၼ်းၼႆႉ ဝၼ်းၼၼ်ႉ သုၶ ၶျၢမ်းသႃႇ၊ ဝၼ်းၼၼ်ႉ မင်ႇၵလႃႇ၊ ဝၼ်းၼၼ်ႉ သုၶ မင်ႇၵလႃႇ ၵတ်းယဵၼ်သေယဝ်ႉလႄႈ ယင်းမီးၸေႇတေႃး ၸေႃးၸေႇၼႃႇ ပုပ်ႉပမုၼ်ႇၸ ၽြႃးပီႇတိၼႃႇ သီႇဢၼ်ႇၵႃႇ သွင်ၵၼၼ်ႉၼၼ်ႉၼေႃႈ။ ဢွၼ်ၵၼ်ၶီႇမျွၵ်ႉ ပရိယတ်ႉတိ သႃႇသၼႃႇ မုၼ်သႅင်ၶမ်း ယၢင်ႇၽြႃးပဵၼ်ၸဝ်ႈ ၽၢႆႇငဝ်ႈပႃႈၼႂ်းၵၢင် သြႃႇၸဝ်ႈၶဝ် ၵူႈၵူႈၵူႈပႃး ၵဵဝ်ႇၵပ်းလူၺ်ႈတၢင်းဢၼ်မုၼ်ၸၢင်းၸဝ်ႈ သီႇဢမ်ႇၵႃး ၵူႈပႃး သႃႇမၼေႇၸဝ်ႈသၢင်ႇၶဝ် ၵူႈၵူႈၵူႈပႃး တီႈဢၼ်ၼႂ်းၸွင်ႇဝေႇလုဝုတ်ႉ မိူင်းယၢႆး ၵႃလိယၢမ်းၽွင်း တေႃႇၼင်ႇၸင်ႇၼႆ ၸင်ႇလႆႈပဵၼ်ပၢင်ၵွႆးတြႃး ၸွၵ်ႇလႆႈမူးသေႃး ပႃႇတၵႃႇၼုမ်ႇထဝ်ႈ ၸဝ်ႈၶႃႈတၵႃႇမျႃး တင်းလူင်တင်းလၢႆ ၵိၼ်ပႃႈတႂ်ႈပႃႈၼိူဝ် သီႇတိၼ်ပႅတ်ႇပႃႈ သီႇၼႃႈႁႃႈတၢင်း ၶုၼ်ၼၢင်းႁဝ်းၶဝ် ယိင်းၸၢႆးၵႃလႃႇ လႄႈၵေႃႈ ယိင်းၸၢႆး မိူင်းၼၢႆးၵႃလိ တင်းလူင်တင်းလၢႆ တင်းၵူႈၵေႃႉၵူႈၵူၼ်း တဵမ်ၸမ်တဵမ်ၵႆ မီးၸိတ်ႉၸႂ်ၸိတ်ႉတႃႇ ၸဝ်ႈၼႃႈသတႃႇတြႃး ၽုၵ်ႇၸိုၼ်ႈၶၢဝ်သႂ်သေယဝ်ႉလႄႈ ၸင်ႇလႆႈၶတ်းၸႂ်ၵျူဝ်းၸႃး ႁဵတ်းပၢင်ၵွႆးတြႃး မိူဝ်ႈဝၼ်းၼၼ်ႉ ၵူၼ်းၵေႃႈဝႃႈလီ ၽီၵေႃႈဝႃႈမျၢတ်ႈ ဝႃႈႁွင်ႉဝႃႈ ဝၼ်းလိူၼ် 7 မူၼ်းယဝ်ႉ။ မိူဝ်ႈၼႆႉ ပဵၼ်ဝၼ်းလိူၼ် 7 မူၼ်း ဝၼ်းတီႈၼႆႈၼႆသေယဝ်ႉလႄႈ ၼင်ႇၵႃႈသေ ထေႃးၸေႃးၸေႇၼႃႇ သြႃႇတၵႃႇ ၶတ်းၸႂ်ယုယွင်ႈတြႃး တေႃႇၽြႃးပဵၼ်ၸဝ်ႈ ၵႃႈႁၵ်ႉၵႃႈသိုဝ်ႈ ၼႂ်းဝိႁၢရ်ၵၢၼ်ၵျွင်း ၽွင်းယၢမ်းတေႃႇၼင်ႇၸင်ႇၼႆ တဝ်ႈမၼ်းလႆႈၵႂႃႇဝၼ်းတႃႇမိူဝ်းၼႃႈ ၼင်ႇၵႃႈၸဵမ်မၼ်း သြႃႇတၵႃႇ ႁူမ်ႈႁွမ်းၸွမ်းၵၼ် ပဵၼ်ပၢင်ၵွႆးတြႃးၼႆႉ ႁႂ်ႈလႆႈၶၢၼ်ႉတႃႇၸူး ၼႂ်းဝုၼ်ႇပုၼ်ႈၽွၼ်း တၢင်းလီပၼ်ၽီပၼ်ၵူၼ်း ႁႂ်ႈသုတ်းမုၼ်းၵျေႃႇႁႅင်းၵေႃႈ တေႃႇၶွင်ၵေႃႈမၢၼ်ႇသေလႄႈ ၶဝ်ၵေႃႈလႆႈယၢၼ်ၽေးယၢၼ်လၢၼ်ႇ ယၢၼ်သူႇတင်းလူင်တင်းလၢႆ ၵႃႈပဵၼ်ၽေးၶီႈၶၢႆၵူၼ်းၵွင်ႉ ၵႃႈပဵၼ်ၽေးတွင်ႉၸဵပ်းတွင်ႉၸႅၼ်း ႁူဝ်ၶႆႈမႆႈၵတ်း ဝတ်းၼၢဝ် ၽေးၵႃႈဢဝ်မိူဝ်ႈလိၼ်ၽေး ၸၢင်ႈလိၼ်ၽေး ၸၢင်ႈလမ်လိၼ်ၽေး ပႆတိၼ်ၽေး ၵႂႃႇၵႂႃႇၽေး ပႆပႆ ၽေးၵႆၽေးၸမ် ၽေးတၢင်းၼမ် ၽေးတၢင်းလူင် ၽေးတၢင်းလၢႆ ၽေးၶီႈၶၢႆၵူၼ်းဝႃႈ ၽေးပႃႈၼႃႈပႃႈလင် ၵႃႈပဵၼ်ယၢၼ်သူႇႁႃႈပႃး ဝိပတ်ႉတိတြႃးသီႇၸွင်ႈ လွင်ႈလီသီႇၸိူဝ်ႉ ၶူဝ်းၸႂ်မႃး 32 ဢႃႇၼႃႇ 96 လႄႈ ၽေးသႃႇဝႃႈ ယၢၼ်သူႇသၢမ်ပႃး ၵႃႈပဵၼ်မဵဝ်းတြႃးတင်းလူင်တင်းလၢႆ ၸိူဝ်းၼႆႉ လႆႈလီၼၢၼ်ႇၵၢၼ်ၵႂၢမ်းဝၼ်းၼႃႈ ဢိူင်ႇယွင်ႈၵၢၼ်ၸွမ်းၽွင်သဵင်တင်းလူင်တင်းလၢႆသေလႄႈ တဝ်ႈၸင်ႇလႆႈၵႂႃႇဝၼ်းတႃႇမိူဝ်းၼႃႈ ၵႃႈပဵၼ်ၽေးပႃႈၸၢၼ်းတၢင်းႁွင်ႇ ၵႃႈပဵၼ်ၽေးဝၼ်းတူၵ်းတၢင်းဢွၵ်ႇ ၽေးၸၢင်ႈယွၵ်ႇၸၢင်ႈၵဝ်း ၽေးဢမ်ႇလီယူႇယၢပ်ႇ ၽေးဢမ်ႇလီယူႇလီသဝ်း တင်းလူင်တင်းလၢႆ ၵႃႈၼႆႉ ဝႃႈၵႃႈဝႃႈမႃး ၸိူဝ်းၼႆႉ ၵႃႈပဵၼ်ၽေးယူႇတႂ်ႈၵႄႈ ၽေးမျၢတ်ႈတႂ်ႈတွင် ၽေးဢမ်ႇၼၼ်ႉၼွင်ၼၼ်ႉ ၼမ်ႉၼၼ်ႉႁူၺ်ႈၼိူဝ်လွႆ ၽေးယူႇၸွမ်းပၢင်ႇ ၽေးၶူၼ်ၸၢင်ႈထၢင်ႇၼွႆႉ ၶူၼ်လူင်မူႁၢင် ၵႃႈပဵၼ်ၽေးၵႃႇတႃႇပႆတႃႇ ၽေးၵႃႇၽေးမႃး ၽေးၵႃႇၽေးလွၵ်ႈ ၽေးၽီပေႃႉၵူၼ်းထုၵ်ႇ တင်းလူင်တင်းလၢႆလႄႈ ၵႃႈပဵၼ်ၽေးၶၢႆၸေႃႇၵေႃႇမၢၼ်ႇ သင်ႇတၼ်းယၼ်ႇ ၶိုၼ်ႈၸိူဝ်းၼၼ်ႉၵေႃႈ လႆႈဝိၼၢတ်ႈၵၢတ်ႇၵႃႈ မုၼ်ၸူႉယၢၼ်သႅၼ်ၽွၼ်း ဝေႇသၼႃႇ ၵႃႈပဵၼ်ၶေႃႈၸူႇၵျၢမ်ႇၼႃႇ ၵူၼ်ႇၸူႇၼိင်ႈ ၸူႇၼွၼ်း ၸူႇၵွင်း ၸူႇၵိူင်း ၸူႇႁိူၵ်း ၸူႇပႅတ်ႇ ၸူႇၸၼ်ႉတင်းလၢႆ ၸူႇၵိူင်းတင်း ၸူႇၶၢတ်ႇတင်းလူင်တင်းလၢႆၼၼ်ႉ ၵႃႈလႆႈဝိၼၢတ်ႈၵၢတ်ႇၵႃႈ မုၼ်ၸူႉယၢၼ်သႅၼ်ၽွၼ်း ဝေႇသၼႃႇ ၵႃႈပဵၼ် သပ်ႉပၽယဝိၼႃႇသၼ်ႇတု သပ်ႉပရေႃးၵဝိၼႃႇသၼ်ႇတု သပ်ႉပဢုတ်ႉတဝဝိၼႃႇသၼ်ႇတု ၽူႈသမ်ႉၺႃး ပႄႉပႅင်ႇၼႅင်ႇမူတ်းသေလႄႈ တဝ်ႈၸင်ႇလႆႈၵႂႃႇဝၼ်းတႃႇမိူဝ်းၼႃႈ ၼင်ႇၵႃႈသီႇတၵႃႇ ၵျွင်းလူင် ဝိရုဝေႇဝၼ်ႇ မိူင်းၼၢႆး ဝႃႈလႄႈ တင်းလူင်တင်းလၢႆ ၸဵမ်မႃး ဝေႇရုဝၼ်ႇ မိူင်းၵျွင်း ဝေႇရုဝၼ်ႇ မိူင်းယၢႆးလႄႈ ၵႃႈတီႈတင်းလူင်တင်းလၢႆ တီႈၼုမ်ႇတေႃႇၸဝ်ႈၶႃႈ တင်းမူတ်းတင်းသဵင်ႈ သူႁဝ်းႁႃး သြႃႇတၵႃႇ ပႆႁွတ်ႈၼိပ်ႉပၢၼ်ႇ ထႃႈဝဵင်းပဵင်းၼႆႉ လႆႈၵိၼ်လႆႈယူႇ ယူႇလူၺ်ႈ ဢႃႇယုဝၼ်ႇၼ သုၶ ၶျၢမ်းၸႃႇ ႁႅင်းၵေႃႈ တေႃႇၶွင်ၵေႃႈ မၼ်းယူႇၵိၼ် မၼ်းတေမီးၵိၼ်ၸႂ် တီႈၼုမ်ႇတေႃႇၸဝ်ႈၶႃႈ ၵႃႈဢွင်ႇၶၢႆမၢၼ်ႇ သင်ႁႂ်ႈၵႃႈယႂ်ႇၼႆႉ ၵူႈတီႈၼင်ႇလၢၵ်ႈၶႃႈ ၼင်ႇလိူၼ်မိူၼ်ၼင်ႇသၢႆမၼ်း ၼင်ႇလုၵ်ႈၶဝ်လုၵ်ႈမၼ်း သူဢဝ်ယွၼ်းဢဝ် မိူၼ်ၼင်ႇၵႂၢမ်းၵၢမ်ႇတေႃႇႁွင်ႇ သႂ်ႇၶႂ်ႈႁဵတ်းၶႂ်ႈပဵၼ်ၼၼ်ႉ ၽူႈလႂ်ၵေႃႈ သူဢဝ်ယွၼ်းဢဝ် ႁင်းၽႂ်မၼ်း ၵႂႃႇဝၼ်းတႃႇမိူဝ်းၼႃႈ ယင်းၵေႃႈ တေႃႇၶွင်ၵေႃႈ ၵျႃႉၵၢင်ႉၵေႃႈ ထုၵ်ႇထုၵ်ႇၶွင်ၵေႃႈ မိူၼ်ၼင်ႇၵၢမ်ႇတေႃႇႁွင်ႇ သႂ်ႇၶႂ်ႈႁဵတ်းၶႂ်ႈပဵၼ် ယင်းၵေႃႈ မႃးမိူဝ်းၵေႃႈ တႃႇဢုထိ ၸမ်ၼိုင်ႈ ၵႂႃႇဝၼ်းတႃႇမိူဝ်းၼႃႈ ႁိူၼ်းလႂ်ၵေႃႈ သိမ်ႇမႃးဝႃႈ ၵေႃႉလႂ်ၵေႃႈ သိမ်ႇမႃးဝႃႈၼႆ ၵႂႃႇဝၼ်းတႃႇမိူဝ်းၵႂႃႇၼႃႈ ႁႂ်ႈလႆႈၵိၼ် ႁႂ်ႈလႆႈယူႇ ႁႂ်ႈလႆႈယူႇလူၺ်ႈ ဢႃႇယုဝၼ်ႇၼ သုၶ ပလ ပတိပၼ်ႇၼ ယႃႇတ ထိတိ တေႇၸ ပေႃးၵ ၸိ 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 ၼၼ်ႉ ၵျူဝ်ႇလႆႈၵျူဝ်ႇၸေႃးထၢင်ႇသႃႇ လူႇလႃႇတေႃးတ ၸဝ်ႈတႃႇၼ မျႃးတင်းလူင်တင်းလၢႆ ႁဝ်းၶဝ် သူဢဝ်ယွၼ်းဢဝ် တေလႆႈမီးသူၼ်ႇမီးမၢၼ် မီးၸုၵ်းမီးလၢပ်ႈ လႆလင်ထၢင်ႇမႃး လႆလင်ၵူဝ်ပွၵ်ႈမႃး ႁဝ်းဢဝ်ယၢင်ႇထၢင်ႇသႃႇ မၼ်းလႆလင်မႃး မိူၼ်ၼင်ႇၼၼ် ၵဵပ်းမီးမႃး မိူၼ်ၼင်ႇၼၼ် မွၵ်ႇမေႃပေႃႇမႃး မိူၼ်ၼင်ႇၼၼ် မွၵ်ႇၽုၵ်ႇမႃး ၸုမႃးတုမ်ၵိၼ် ယႃႇမူၵ်းတူၺ်း ယႃႇယွမ်းႁႂ်ႈၵိၼ် မၢၵ်ႇသၢၵ်ႇသႂ် ႁဵတ်းၵၢၼ်ၵေႃႈ ယႃႇပေလႆႈတုၵ်ႉၶ ၵႃႉၵေႃႈ ယႃႇပေလႆႈသုမ်း ႁဝ်းပေႃးလီသေ လုၵ်ႉလုၵ်ႉၵႂႃႇ ဝၼ်းတႃႇမိူဝ်းၼႃႈ ပၢၵ်ႇၵႃႈၵမ်းလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ၶိုၼ်းတေႃႇၶိုၼ်း ႁႂ်ႈလႆႈမီးငိုၼ်း ႁႂ်ႈလႆႈမီးၶမ်း ႁႂ်ႈလႆႈမီးၵႅဝ်ႈ ႁႂ်ႈလႆႈမီးသႅင် ၵိၼ်ယွင်ၵိၼ်ယဵတ်း ၵိၼ်ၸေး ၵိၼ်သဵင်ႈ လုမ်ႈသဵင်ႈတၢင်းသဵင်ႈ ၸူးပႆႇႁပ်ႉတီႈပၼ်ၽႃႉဝဵင်း တီႈၼႆႈ ပေႃးမိူၼ်ၼင်ႇ သထေး သုတိၵ သတိၵ ဝိၸိၵ ၵႃႇၵ ဢူဝ်ႇၼ သထေးလူင်ႁႃႈပႃးလႄႈ ၵၢမ်ႇၸႃႉ ၸၢမ်ႇၸႃႉ လီသီႇဢွၼ်ႇ လႄႈ ၵွၼ်းသီႇၵဝ်ႇ ထၢင်ႇလဝ်ႈၵေႃႈ မၢၼ်ႇၶွင်ႇ မၢၼ်ႇထုင်ႇၼေႃႈ မၢၼ်ႇၶုၼ် မၢၼ်ႇငၢမ်း မၢၼ်ႇပႃး ၵိၼ်တင်းၵိၼ်တင်းယၢင်ႈ ၶုၼ်မႃးလႄႈ ႁဵတ်းၼႃးသႅၼ်ၼမ်ႉၵေႃႈ ယႃႇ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  မၢၵ်ႇပုင်ႇႁူင်းၵႂၢႆး ႁႂ်ႈလႆႈၵိၼ်လႆႈယူႇ သမ်ႉလႆႈၵိၼ်လႆႈၵိၼ် ၶမ်းမီးၶမ်းတဵမ်ၵၢင်ႇ တဵမ်ၶိုၼ်ႈ ထၢင်ႇလိူၵ်ႈၵိၼ် ထၢင်ႇလိူၵ်ႈယူႇ ယူႇၵိၼ်တၢင်းသဵင်ႈသေလႄႈ ၼႆႉၵေႃႈ ဝၼ်းတၢင်းမိူဝ်းၼႃႈ ၼင်ႇၵႃႈသေ တေႃႇၸေႃးၸေႇၼႃႇ သြႃႇတၵႃႇ ႁူမ်ႈႁွမ်းၸွမ်းၵၼ် ၶိင်းသထႃႇ ၸၢင်ႈၶမ်းယၢင်ႈ ၽြႃးပဵၼ်ၸဝ်ႈၼႆႉ ႁႂ်ႈလႆႈၵၢၼ်ၵူႈလွင်ႈလွင်ႈ ၽိူဝ်ႇပိုင်ႈထွင်ႇဢွၵ်ႇ ယႃႇသုၶ ၶျၢမ်းသႃႇ ၵႃႇၼႃႇဝၼ်း ၼိုင်ႈၼႃႇ ၽၢင်မၼ်း သုၼႃႇ ၸဵတ်းတၢင်ႇ သုၼဵင်ႇ ၵလမ်ႇ သုမႃႇ ပႃႇသၢင်ႇ သုဢၸိတ်ႉတၢင်ႇ သုၶႃႇၼု ဢၵျူဝ်းၼႃႇ ဢုပ်ႇပုၼ်ႈၽွၼ်း တၢင်းၼီႈ ပၼ်ႇတီႇပၼ်ႇၵုၼ်း လႄႈ ၸဝ်ႈမႃး ၸွမ်းထွၵ်ႈမျွၵ်ႈ ပၼ်ႇၼႃႇ ၵၢၼ်ၸူဝ်ႈ ၵၢၼ်သူႈ ၵၢၼ်လၼ်ႇ ပီႈဢွၵ်ႇ ပီႈသုင်ၵႂႃႇ ဝၼ်းတႃႇမိူဝ်းၼႃႈသေ သင်ဝႃႈ ထိုင်မႃး ဢၼ်တီႈမေႃႇၸႃႉ ၽွႆးၵႃႈ ၸႃႉသုတ်း ၸႃႉသဵင်ႈၼၼ်ႉ ႁႂ်ႈလႆႈမၢၵ်ႇတြႃး ၽေႃႇတြႃး ၼိပ်ႉပၢၼ်ႇ ၶျၢမ်းသႃႇ တြႃး ၵၢၼ်ၶၼ် ၽြႃး ဝႃႈသၵ်းၵမ်းလူၺ်ႈတႃႉ။ ၼမေႃး tassa bhagavato arahato sammāsambuddhassa. Tisaraṇaṃ vandāmi sabbadā. သႃႇထု သႃႇထု။ ၶႃႈယင်းႁုပ်ႈၸူးမိုဝ်းၶႃႈ သွင်ၼႃႈႁဵတ်းၼင်ႇလူင်မွၵ်ႇ သွင်သွၵ်ႇႁဵတ်းၼင်ႇၽိုၼ်လၢင်ႇတၢင်ႇဝႆႉ ၸင်ႇလႆႈဢေႃးၵႃႇယမ်ၵူဝ်ယဝ်ႉ။ ယွၼ်းယွၼ်းၵႂၢမ်းၸမ်ပၢႆတိၼ်လၢင်းထေး မိုဝ်းၶႃႈပေယုၵ်ႉယိုၼ်း ယွၼ်းယုၵ်ႉဢဝ်သွင်ၶွၼ်လမ်း လဝ်းမဝ်းတၢင်ႇတီႈႁူလႄႈ ၵၼ်ႇတေႃးၽြႃးၸဝ်ႈ ပဵၼ်ငဝ်ႈၵၼ်ဝေႇတႃႇ ၼႃႇ ပေႃးလွတ်ႈသၢင်ႈၵႂႃႇသေ ၽေးၶဵၼ်သိၼ်ႁၢႆဝၢႆး ပေႃးၵေႃႈယႃႇမီးၵူႈသတ်ႉထႃႇ။ ၶႃႈယင်းယွမ်းယွမ်းၵႂၢမ်းၸွႆႈၸူးၵၼ်ႇတေႃး တြႃးဝူင်ႈၵႅၼ်ႇၸဝ်ႈ ထမ်ႇမရႃႇၵျၢမ်း လိူဝ်သေၼႆႉ ၶႃႈတဢေႃးၵႃႇပၼႃႇမၵေႃႈ ၵွမ်ႈလႄႈၵၼ်ႇတေႃးဝူင်ႈၵႅၼ်ႇၸဝ်ႈ သင်ႇၶႃႇရႃႇပႃး ႁေး ယၢၼ်တၢင်းၽၢၼ်သင်ႁေး ၽေးၶဵၼ်သိၼ်ႁၢႆဝၢႆး ပေႃးၵေႃႈယႃႇမီးမႃး ၵိတ်ႇၶွင်ယူႇယွင်ႈသွင်ပွင်မိုဝ်းၶႃႈ မႃးတၢင်ႇၼိူဝ်ငဝ်ႈ မႃးတၢင်ႇၼိူဝ်ၵဝ်ႈ ၵၼ်ႇတေႃးၽြႃးတြႃး တေႃႇပဵၼ်ၸဝ်ႈတင်းသဵင်ႈ ၵမ်းလူၺ်ႈတႃႉ။ လိူဝ်သေၼႆႉၵေႃႈ တၢင်းဢယုမ်ႇမႃႇယမ်ႇ သီႇဢသမ်ႇမႃႇပႃႇ ၼိပ်ႉပၢၼ်ႇၵေႃႈ ဢၼ်ၵူၺ်းလႅင်းၵေႃႈ ၵႃႇလႃႇဢေႇၶႃႇ ၼႆႉၼႃႇ ၵႃႇလႃႇဢေႇၶႃႇ ဢွင်ႇမျၢင်ႇ ၼႆၵေႃႈ 10 ၼိဝ်ႉၶႃႈ ယင်းၵုပ်ႉမူႇဝႆႉၸၢင်ႇ ၼၼ်ႉလႄႈ မိုဝ်းတၢင်ႇႁူဝ် ၵွမ်ႈၵႂၢမ်းၵႂၢမ်း လိူဝ်သေၼႆႉ ၶႃႈတၢင်းၵၼ်ႇတေႃး ပေႃႈမႄႈ တဵမ်လဵၵ်ႉလဵင်ႉဝႆႉ တဵမ်လဵၵ်ႉတဵမ်ယႂ်ႇ တဵမ်လဵၵ်ႉတေႃႇယႂ်ႇ ၽႂ်ၵူၼ်းသိုဝ်ႈလီလႅင်း ပၢင်ပဵၼ်ဢႃႇယုၼၢၼ်းယဝ်ႉ။ ၼႆၵေႃႈ ၶႃႈယင်းယွမ်းၵႂၢမ်းၸမ်ပႆႇတိၼ်လၢင်းထႅင်ႈ လႃႈၽေးၵေးၸူး ၵႂၢမ်းဝူင်ႈၵႂၢမ်းၸမ်လႄႈ တၢင်ႇၵဝ်ႇၵၼ်ႇတေႃး ပေႃႈမႄႈသွင်ၸဝ်ႈဝေႇတႃႇ ၽြႃးတြႃးသင်ႇၶႃႇ သီႇဢသမ်ႇမႃႇ လႃႈၽေးၵေးၸူး ၵေႃႈယွတ်ႈမုၼ်ၼမ်ႁႃႈၵုင်ႇ ၶႃႈၸွင်ႇၶုပ်ႉမူႇဝႆႈၸၢင်ႇ ၼႂ်းၼွင်ႉၸွင်ႇၵုင်ႇလီငၢမ်းယဝ်ႉ။ ၼႂ်းသမ်ႇပေႃးလွတ်ႈသေ ဝႃႈၸီႇမၼ်းၼေႃႈ ႁွင်ႉၶေႃတူႉၸရိူဝ်ႇ ယႂ်ႇတူႉၵီႈၶွင်လူင် ၸုင်ႇၵယၢၼ် ၶႃႈၸၢင်ႈယိၼ်းယူႇ ၸူဝ်ႈဢဝ်ၵၢမ်ႇသႅင်မေး တမ်းၵႂၢမ်းၶမ်းမေးၼႄ ပေႇပၼ်ဝၼ်းၵေႃႈ တွင်းၼႂ်းၵျွင်းလင်လူင် ၶုၼ်ယိင်းၼၢင်းယိင်း လိၼ်သႅင်လႃး ၵႅၼ်ႇသုင်မၢၼ်ႇ မႂ်ႇမျၢတ်ႈတုၵ်ႉၵေႃႉယဝ်ႉ။ ၼႃႇသမ်ႇပေႃးလႆႈၵတ်းယဵၼ် တီႈၼႃႈတီႈဝၢၼ်ႈၶိုၼ်း ဢၵျူဝ်းမျႃးၶိုၼ်းၵေႃႈ ၶမ်ႈဝၢၼ်ပၢၼ်မီးတူၺ်းသူယႂ်ႇ ဢဝ်ၼႆႉၵႂႃႇၼႃႈႁေႃၵွၼ်ႇ ၵၼ်ၶီႈမျွၵ်ႈပရိယတ်ႉတိ သႃႇသၼႃႇ သပ်ႉပိၺ်ႇၺုၵႅၼ်ႇၸဝ်ႈ ပေႃးၸိုင်ၸၢင်ႇမႂ်ႇၵႂၢႆးႁိူင်းလႅင်း တူဝ်ၵူင်ႇမိူင်းယဝ်ႉ။ ႁဝ်းပေႃးၶဝ်ႈပဵၼ်ဝႃႇၸီႇၵုသူဝ်ႇ မၼေႃးၵုသူဝ်ႇ ၵႃႇယၵုသူဝ်ႇ လေႃးပေႇၸုမ်ႇ တွၼ်ႈၼႄၽႂ်တၢင်းလီ ႁဝ်းပေႃးလွတ်ႈသၢင်ႈၵႂၢင်ႈသေ ၽေးၶဵၼ်သိၼ်လၢႆဝၢႆး ပေႃးၵေႃႈယႃႇမီးၸီႇၵိတ်ႇၶွင်သေ သမ်ႇသဝၢင်ႇဝႆႉတႃႉ။ ၶႃႈယင်းဢိင်ၽႅင်တၵ်ႉၵႃႇသႅင် ၽြႃးတြႃးငႃးပႃး ၵျေးၸူးတူၼ်ၶူး သြႃႇသမႃႇ ၸုလႃႇသတိ 12 ၼၢင်း ပၢင်ၶၼ်ဝႆႉဝႆႉၵေႃႈ ယႃႇမီးၶီႈလၢႆၶမ်ႈ ယႃႇမီးၶီႈလၢႆသၢမ်ယဝ်ႉ။ ၶႃႈယင်းဢိင်ဢုင်ႇၵုင်း တေႃႇသႅင်ၼေႃႇ 12 ယွတ်ႈ မႃးႁွတ်ႈၽူႈ မႃးႁွတ်ႈသွၼ်မႅင်ႇ ႁႂ်ႈပေႃးႁူႉပွင်ႇလႅင်းၸႅင်ႈ တႄႉၼေႃႈလႆႈသမ်ႉ ၸွမ်းႁူႉဢၼ်လွင်ႈလႄႈ ၼင်ႇသမ်ႉပေႃးတဵမ်လႆႈ တူၵ်းႁူႉလူင်ယွတ်ႈ ႁႂ်ႈပေႃးႁူႉၸႂ်ႁၼ်ၸွတ်ႇ တႄႉၼင်ႇဝႃႈလၢႆသမ်ႉၶုၼ်ထမ်း ၶႅၼ်းတေႃႈမႃးၸႃႉ ၵႃႈၵမ်းလႄႈ ပွႆးထမ်းၵမ်လႅင် သႅင်လၢဝ်ၽြႃး ယၢင်ႇငူးငမ်းလႄႈ ပေႃးပွင်ႇပေႃးၸႅင်ႈ ပေႃးမွၵ်ႇၼႄထႅင်ႈ ၼင်ႇဢၼ်ၵႂၢမ်းၶမ်းၼေႃႈ သႅင်ၽြႃးဢေႃးမႃး တဵမ်လႆႈၼႂ်းၸရီႇတွင်း မိူဝ်ႈၼႆႉ ပဵၼ်ပွႆးလူင်တင်ႈၵၢင်ၸွင်ႇၵေႃႈ ပေႃးၶဝ်ႈပဵၼ်လွင်ႈတၢင်းၵုသူဝ်ႇ လႆႈယွမ်းၸွမ်း ထမ်းပွႆးထမ်ႇမတေႇသၼႃႇ ၶဝ်ႈပေႃးလီထွမ်ႇလီမႃး ၵႂၢမ်းၺႃႇသပိၺ်ႇၺုၵႅၼ်ႇၸဝ်ႈ မုၵ်ႉထႃႇသွၼ်ႁေႃး လႅင်းၸႅင်ႈတႂ်ႈၽွင်ႈ ဝႃႈမိူဝ်ႈၼႆႉ ၶဝ်ႈပဵၼ်မိုဝ်းဝႃႈ တၼ်းဝၼ်းၵေႃႈ ထူပ်းပွႆးမူတ်းသၽႃႇၼၶၢင်ႇၵျွင်းမျႃး ၼႂ်းသမ်ႇပေႃးလႆႈ ဢူၺ်း ၼႂ်းသမ်ႇပေႃးလႆႈလွတ်ႈၵတ်းသေ ပႅတ်ႈပႅတ်ႈလႆႈ ယိူင်ႈတၢမ်ႇသီႇဝေႇ ဢုပၢတ်ႈသီႇဝေႇ ယိူင်ႈၶူဝ်းၵျႃႇမ 32 ၼႃႇ 90 ပရုသိ 25 တႄႉၵေႃႈဝႃႈ မႃးၸိူဝ်းၼႆႉ ႁႂ်ႈလႆႈလွတ်ႈၵၢင်ၽႃႇတဵမ်လၢႆ ၼင်ႇဢႃႇၵႃႇတြႃးငဝ်းဝႃႈ သႅင်မႃးႁေႃး ႁဝ်းပေႃးမႃးႁူႉမႃးၸႂ် တူဝ်ပိူဝ်ႈယိင်းဢႃႇၸႃႇၵေႃႈ ပွင်ႇလႅင်းၸႂ်ယႃႇၵႃႈတူၺ်းတႃႉဝႃႈ မိူဝ်ႈၵၢင်ဝၼ်းၼႃႈလီ ပျွင်ဝၼ်းၵွင်းယၢမ်းၽွင်း ထိုင်ထွင် ထိုင်ထွင် သႃႇသၼႃႇ 2536 တူၵ်းထိုင်သၵ်ႉၵရဵတ်ႈပီတႆး 2086 ၼီႈ ထိုင်တီႈသၵ်ႉၵရဵတ်ႈပီမႂ်ႇ 1354 ၶု ဢူႈတူဝ်ၵိင်ႇမၢၼ်ႇတၼ်းၼႄပၢၼ်ပွၼ်ႇ ပေႃးလႅင်းၵေႃႈ ၸႅင်ႈၼႂ်းၸႂ်မႃးၵႂႃႇ လိူၼ် 7 မႂ်ႇၸိုင် ၶိုၼ်ႈၼႃႈလႆႈ 15 ၶမ်ႈ ငဝ်းၸမ်လွင်ႈ ၶိင်ႇၶိင်ႇၶမ်ႈၼႆႉ ပီႈၼွင်ႉဝၼ်းတၼၢင်းလႃႇ မၼ်းႁူႉၸႂ်ႁိူင်းလႅင်း တူဝ်ၵွင်မိူင်းယဝ်ႉ။ ၼင်ႇသမ်ႉပေႃးၶဝ်ႈပဵၼ်ၵုသူဝ်ႇ ထမ်ႇမတႃႇၼ ထမ်ႇမသဝၼ ၸုင်ႇထွၼ်ဢွင်ႇယႃႇပေႇ ႁဝ်းၽြႃးၵေႃႈ ပေႃးလႆႈတွင်း တွင်းဢဝ်သၢႆသႅင်တြႃး ၵႂႃႇၸွမ်းၼႆႉ ဢႃႇပုင်ႇလူၺ်ႈတႃႉဝႃႈ။ ၵွႆးၵႃႈ ပေႃးတေဢဝ်ၵွႆတၢင်းၶၢၼ်း ယၢဝ်းၶၢဝ်းမၼ်းယႃႉ ၵွႆၼမ်ယွၼ်ႉ ၶမူႇၶမ်ၸႂ်ယိင်းၸၢႆးၵေႃႈ လွင်ႈၸွမ်းၼႆႉ ဢႃႇပုင်ႇ ၵွႆးယွမ်းပႆႇပွင်ႇပႆႇၸႅင်ႈ ယၢၼ်ၵူၼ်းၼႃႈထဝ်ႈ ယုမ်ႇၶဝ်ၸဝ်ႈၵူၼ်းၼုမ်ႇ ၶဝ်ၵေႃႈ ပေႃးပိုတ်ႇတေႃး ပေႃးမႃးလွင်ႈၸဝ်ႈတီႈမႃးယဝ်ႉ။ ၼင်ႇသပ်ႉပတိထွမ်ႇမႃး တႄႉပဵၼ်ၶေႃႈပဵၼ်ၶေႃႈ ႁဵတ်းၼင်ႇၼမ်ႉလွတ်ႈလေႃး တူၵ်းဝႆႉ တူၵ်းႁွတ်ႈ တူၵ်းၶုၼ်ၸိုင် ဢႃႇပုင်ႇ ပွႆႇထမ်းၼႆႉ လႄႈၵေႃႈ ပႂ်ႉတွင်းမွင်းယိၼ်းလိၼ်ၸႅင်ႈတြႃး ၽေႃးမႃးဢဝ်ပဵၼ်ၼႃႈၵေႃႈ ဢီႈပဵၼ်ၸမ်လွတ်ႈလေႃး ႁဵတ်းၼင်ႇၼမ်ႉလွတ်ႈလေႃးၵေႃႈ ဢၼ်ၼႆႉ ႁဝ်းတေဝၢင်းယိုတ်းၵိုတ်း တေသႃႇသႅင်ၵႂၢမ်းထၢမ် ၵႂႃႇႁူႉပဵၼ်ၵၼ်သၢၵ်ႈသေႇဝႃႈ မုၼ်ၵွၼ်ႇၼႆႉ ၵေႇၵေႃႈ ပႃးတြႃး သႂ်ႇသီႇ သႂ်ႇသႂ်ႇ ၵွႆးၶဝ်ႈႁူထဝ်ႈႁူၼုမ်ႇ ပူၼ်ႉၼႃႈၶဝ်ၵေႃႈ ႁူႉထွမ်ႇၸႅင်ႈၼႃႇလႄႈ လႄႈၵေႃႈ ၶႅၼ်းတေႃႈတွင်း ပေႃးမွင်ၸႅင်ႈၶၼႃႇတေမႃး ႁဝ်းသင်ႇၶႅဝ်ႈပဵၼ်ၵၼ် ထမ်ႇမတေႇသၼႃႇ တေႃႇလွင်ႈလႅင်းၵႃႈပျေႃႇ ဢဝ်သမ်ႉၵိုဝ်းလိုဝ်း ၵုင်ႇတမ်းလွႆးတႃႉ မုၼ်ႁွႆမုၼ်ႁွႆ။ ၵေႃႈ ၵႃႇမတၵႃႇပွင်း သုရပွင်း ၶူးသုရပွင်း ၼၢင်းသုရမျၢတ်ႈႁဝ်းၶဝ် ၶမ်ႈၼႆႉ ၸွင်ႇလႆႈဝႃႈ ပဵၼ်ဝႆႉပၢင်ၵွႆးတြႃး ဝႃႈၼၼ်ၼေႃႈ။ ၵွပ်ႈပိူဝ်ႈ မိူဝ်ႈၼၼ်ႉၵေႃႈ တင်းဝၼ်းမၼ်းၵေႃႈလီ ပီမၼ်းၵေႃႈဝႃႈ ဝၼ်းထွတ်ႈဝၼ်းမျၢတ်ႈ လိူၼ်ထွတ်ႈလိူၼ်မျၢတ်ႈ ပီထွတ်ႈပီမျၢတ်ႈ ပီဢၼ်ဢုပၢတ်ႈမႃး ပီဢၼ်ပွႆးတြႃးႁိူင်း ပီဢၼ်ၼင်ႇၼုမ်ႇထဝ်ႈၸဝ်ႈၶၢဝ်ၶဝ် ၶတ်းၸႂ်ၵျူဝ်းၸႂ်သေယဝ်ႉလႄႈ ဢွၼ်ၵၼ်မႃးထွမ်ႇတြႃးၼႆႉ ပီ 1354 ၶု ဢုတု ၶီႇမၼ်ႇတ လိူၼ် 7 မူၼ်း မိူဝ်ႈၼႆႉ ၵွပ်ႈပိူဝ်ႈဝႃႈ မၼ်းထုၵ်ႇပဵၼ်ပၢင်တွႆႇၵွႆးတြႃးၼႆလႄႈ ၸၢင်ႈၸဝ်ႈၵေႃႈ ၸွင်ႇသူႇႁွတ်ႈႁႅဝ်မႃး တၵႃႇသတ်ႉထႃးၶဝ်ၵေႃႈ ထုၵ်ႇလႆႈထွမ်ႇလႆႈယိၼ်းသဵင်ၵႃႈၵူႈပႃး ၵဵဝ်ႇၵပ်းလူၺ်ႈသင်ႇၶႃႇတေႃႇၸဝ်ႈ ႁဵင်ၵႃႈၵူႈပႃး သၢမ်မၼေႇၶဝ် ၸဝ်ႈသၢင်ႇၶဝ် ၵူႈတူၼ်ၵူႈပႃး ထုၵ်ႇလႆႈထွမ်ႇတြႃး ဢိတ်းဢိတ်းၼွႆႉၼွႆႉ ႁူႉပေႃးပွၵ်ႈႁူမႃးၸႂ်ၼေႃႈ ၵွမ်ႉၶူးၵေႃႈ ပေႃးႁူႉမႃး ၵွမ်ႉလႅင်းပေႃးလႅင်းမႃး ၵွမ်ႉၸႅင်ႈပေႃးၸႅင်ႈမႃး ၵွမ်ႉႁၼ်ပေႃးႁၼ်မႃး ၼင်ႇႁိုဝ်တေပေႃးပွင်ႇၸႂ်ႁင်းၽႂ်မၼ်း ၵႂႃႇဝၼ်းတႃႇမိူဝ်းပၢၼ်ၼႃႇၼေႃႈ။ တြႃးၼႆႉ ဝႃႈႁင်းၽႂ် ဝႃႈႁင်းၵူၼ်းဢၼ်ပွင်ႇၸႂ်ဝႆႉ ပေႃးမၼ်းပွင်ႇၸႂ်ယဝ်ႉၼႆ ဢေႃႈ ၼႆ မၼ်းဝၢင်းပိူၼ်ႈယဝ်ႉ။ တြႃးၼႆႉ ဝၢင်းပိူၼ်ႈ ဝၢင်းၵူၼ်းဢၼ်ပႆႇပွင်ႇၸႂ်ၼႆ။ ပေႃးမၼ်းပွင်ႇၸႂ်တႄႉ သင်ဝႃႈတြႃးၼႆႉ လႆႈလီၼႆ ပိူၼ်ႈလွင်ႈဝၢင်းၵဝ်ယူႇၼၼ်ႉ ၼႆႉ ၵွမ်ႉပွင်ႇၸႂ်ၼေႃႈ။ ၶဝ်ႁဵတ်းၵေႃႈ ဝၢင်းမၼ်းၵေႃႈ တြႃးၼႆႉတႄႉ မၼ်းဝၢင်းၵူၼ်းဢၼ်ပႆႇပွင်ႇၸႂ်ၵေႃႈ ပေႃးပွင်ႇၸႂ်ၵေႃႈ တႃႇဝႃႈသင်ယဝ်ႉ ဝၢင်းၵူၼ်းဢၼ်ပႆႇလီၵေႃႈ ပေႃးမၼ်းလီၵေႃႈ လီယဝ်ႉယဝ်ႉ မၼ်းႁိုင်လီဝႆႉၼႃႇ ပေႃးလီဢမ်ႇဝၢင်းၽႂ်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ တြႃးၼႆႉ ႁေႃးၵႂႃႇထၢမ်တမ်ႇမတႃႇတြႃးၼေႃႈ။ ၼႃႇ ႁိုဝ်လႆႈသမ်ႉ ပေႃးလႆႈဢွၼ်ၵၼ်မၢတ်ႈ ဢွၼ်ၵၼ်တွင်း ႁႂ်ႈၸဝ်ႈၼႃႈဝုၼ်ႇ ပုၼ်ႈၽွၼ်းတၢင်းလီ ပၼ်ပီႈပၼ်ၵူၼ်းႁဝ်း ဝႃႈသေတႃႉ ၵိူတ်ႇႁူပ်ႉထူပ်းၺႃး သႃႇသၼႃႇ မုၼ်သႅင်ထမ်း ယၢင်ႇၽြႃးပဵၼ်ၸဝ်ႈၼႆ ထဝ်ႈယဝ်ႉသမ်ႉတၢႆ တၢႆယဝ်ႉသမ်ႉၵိူတ်ႇ ၵိူတ်ႇမႃးသမ်ႉယႂ်ႇ ယႂ်ႇမႃးသမ်ႉၶဝ်ႈ ၶဝ်ႈမႃးၵေႃႈသမ်ႉထဝ်ႈ ထဝ်ႈမႃးၵေႃႈသမ်ႉတၢႆ တၢႆမႃးၵေႃႈသမ်ႉၵိူတ်ႇ ဢမ်ႇႁိုတ်ႇဢမ်ႇဝၢႆး မၢင်ပွၵ်ႈၵေႃႈတၢႆလဵၵ်ႉ မၢင်ပွၵ်ႈၵေႃႈတၢႆယႂ်ႇ မၢင်ပွၵ်ႈၵေႃႈတၢႆႁၢပ်ႇ ၸၢင်ႈလၢတ်ႈမၼ်းယဝ်ႉ။ ၼၼ်ႉတႄႉ ၵွပ်ႈဝႃႈ ဢၼိၵ်ႉၸ မၼ်းၼင်ႇမႄးၵေႃႈ ဢမ်ႇၸၢင်ႈမႄး မၼ်းဢမ်ႇၸၢင်ႈမႄးၵဝ်။ ဢၼ်ႁဝ်းၵမ်းၵမ်းတၢႆ ၵမ်းၵမ်းၵိူတ်ႇၼၼ်ႉ မၼ်းပႆႇလႆႈဢၵုသူဝ်ႇ မၼ်းပဵၼ်ဢၵုသလၵၢမ်ႇ ၵွပ်ႈပိူဝ်ႈဝႃႈ ယၢင်ႇႁဝ်းလႆႈႁဵတ်းမိူၵ်ႈ ဢၼ်ပိူၼ်ႈၸိူၵ်ႈဢၼ်တၢင်းႁႂ်ႈႁဝ်းသမ်ႉၸိူၵ်ႈၵွႆးႁဝ်းၼႆလႄႈ ပိူဝ်ႈယၢင်ႇႁဝ်းၵဝ်ႇပိူၼ်ႈတီႈတီႈလႄႈ ဢပျဵတ်ႈၼႆႉ မၼ်းၸဵပ်းငႅၼ်ႉၵႅၼ်ႇၶေႃး ၵေႃႈၵမ်းတၢႆၵေႃႈ ၵမ်းတၢႆႁဝ်းဝႆႉၼေႃႈ။ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ တြႃးၽြႃးပဵၼ်ၸဝ်ႈ သင်ႇသွၼ်သုင်းမႃးဝႆႉ ၽီသၢင်သတ်းၵူၼ်း ဢိူဝ်ႈ လူၸႂ်ၽီသၢင်သတ်းၵူၼ်းတႄႉၼေႃႈ ၼႆ မိူင်းၽိဝ်ပၢင် မိူင်းသၢင်သၢဝ်း ၽွင်းၸိုၵ်းၶူင်လႂ်ၵေႃႈယူႇ ၼႆဝႃႈ။ ပေႃးမီးတႃႇၼတၢင်းလူႇၼႆ ပေႃးမီးတႃႇၼတၢင်းလူႇ ပေႃးၼႆ ၸိုဝ်ႈမိူင်းၽီၼၼ်ႉၵေႃႈ ႁဝ်းဢမ်ႇႁၼ်ထိုင်လႆႈ မိူင်းသၢင်ၶႅၼ်းဝႆႉၵႆၵႆ။ ၵွပ်ႈပိူဝ်ႈၼႆလႄႈၼႃႇ ႁဝ်းတေႁွတ်ႈတီႈမိူင်းၽီ ႁူၵ်းပၢင် မိူင်းသၢင်သၢဝ်းၶူင်းၼၼ်ႉၼႆႉ ၶတ်းၸႂ်ၵျူဝ်းၸႃး ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ၵၢၼ်ၵုသူဝ်ႇ ဢလူႇလူႇႁဝ်း ဢူၺ်းၵျၢင်ႉဢဝ်ၵမ်ဢဝ် ၵွပ်ႈပိူဝ်ႈႁဝ်းပဵၼ်ၵူၼ်းၼၼ်ႉလႄႈ ၽီသၢင်သတ်းၵူၼ်း မီးဝႆႉသီႇမဵဝ်း ဢမ်ႇၸႂ်ႈႁိုဝ်။ ၼင်ႇႁိုဝ်တေပဵၼ်ၽီ ၼင်ႇႁိုဝ်တေပဵၼ်သၢင် ၼင်ႇႁိုဝ်တေပဵၼ်သတ်း ၼင်ႇႁိုဝ်သမ်ႉပေႃးတေပဵၼ်ၵူၼ်းၼႆႉ ၵေႃႈသမ်ႉမီးမဵဝ်းမၼ်းလႄႈ။ ၼင်ႇႁိုဝ်သမ်ႉပေႃးတေပဵၼ်ၽီ ၼင်ႇႁိုဝ်သမ်ႉပေႃးတေပဵၼ်သၢင် ၼင်ႇႁိုဝ်သမ်ႉပေႃးတေပဵၼ်သတ်း ၼင်ႇႁိုဝ်သမ်ႉမီးမဵဝ်းမၼ်းထႅင်ႈလႄႈ။ ၼင်ႇႁိုဝ်သမ်ႉပေႃးတေပဵၼ်ၽီ ဢေႃႈ ၽီထွတ်ႈၽီမျၢတ်ႈ ၼင်ႇႁိုဝ်သၢင်ဢေႃႈ သၢင်လွတ်ႈ သၢင်ထွတ်ႈသၢင်မျၢတ်ႈ ပဵၼ်ၵူၼ်းဢေႃႈ ၵူၼ်းထွတ်ႈၵူၼ်းမျၢတ်ႈ သမ်ႉမီးထႅင်ႈမဵဝ်းမၼ်းၼိုင်ႈၵေႃႈလႄႈ။ မၼ်းၸင်ႇဝႃႈ မၼ်းမီးမဵဝ်းလူင် ၼႂ်းလေႃးၵသင်ႇၶႃႇရတြႃးၼႆႉ မိူင်းၽီသၢင်သတ်းၵူၼ်း ဝႃႈၼၼ် တၵႃႇႁဝ်းၶဝ်ဝႃႈ ၸဵၼ်ႇၸႃႇတူၺ်းလီလီ ပေႃးတေဝႃႈ ၵႆပဵၼ်ၵႆ ပေႃးတေဝႃႈ ၸမ်ပဵၼ်ၸမ် ႁေႃးၼမ်ပဵၼ်ဢၼ်ၵႂၢင်ႈ ႁေႃးၵေႇပဵၼ်ဢၼ်ၵႅပ်ႈ ဢဝ်ပီႈဢၼ်လႅပ်ႈ မၼ်းပဵၼ်ဢၼ်လဵဝ်ဝႆႉၵေႃႈ သမ်ႉၸၢင်ႈပဵၼ်မႃးၵွႆးၼင်ႇၵဝ်ႇ။ တၵႃႇၼုမ်ႇထဝ်ႈ ၸဝ်ႈၶႃႈယိင်းၸၢႆးႁဝ်းၶဝ် ပေႃးမိုၼ်းတႃ မၢၵ်ႇတႃတူၺ်း လပ်းတႃတူၺ်း မၼ်းမိူၼ်ၵၼ် ပေႃးမိုၼ်းတႃသေလႄႈ တူၺ်းပဵၼ်ၼႆ ပဵၼ်ဢၼ်ၵႅပ်ႈ ပေႃးလပ်းတႃသေ တူၺ်းပေႃးၼႆ ပဵၼ်ဢၼ်ၵၢင်ႈ။ ၽီသၢင်သတ်းၵူၼ်းၼႆႉ မိူင်းၽီႁူၵ်းပၢင် မိူင်းသၢင်သၢဝ်းၶူင်း ၵူၼ်းႁဝ်းၼႂ်းလေႃးၵသင်ႇသႃႇရတြႃးလူင်ၼႆႉ မၼ်းယူႇၼႂ်းသီႇၽုင်ႇၼႆႉၵေႃႈ တီႈတႄႉတႄႉမၼ်း ယူႇလူၺ်ႈၼႂ်းမိူင်းၽီ ပၢင်မိူင်းသၢင်သၢဝ်းၶူင်းႁေ မိူဝ်ႈပဵၼ်သၢင်ပဵၼ်သတ်းပဵၼ်ၵူၼ်းၼႆႉ မႃးယူႇလူၺ်ႈၸိူဝ်းၼႆႉၵေႃႈ ဢိၵ်ႇၵႃႈ ၵူၺ်းၵႃႈ ၵမ်းၼႆႉ ၼႂ်းၵႃႈမိူင်းၽီ ပၢင်မိူင်းသၢင်သၢဝ်းၶူင်းၼႆႉ ပႆႇဝႃႈလူးၵွၼ်ႇ ၶႅမ်ႉမႃးလႄႈ ၵမ်းၼႆႉ ပႆႇႁႂ်ႈမၼ်းပဵၼ်ၽီသၢင်သတ်းၵူၼ်းတင်းသဵင်ႈၼၼ်ႉ ပႆႇၸႅၵ်ႇယဝ်ႉ ဢမ်ႇလူဝ်ႇၸႅၵ်ႇယဝ်ႉ။ ၽီၵေႃႈပဵၼ်ၽီ သၢင်ပဵၼ်သၢင် သတ်းပဵၼ်သတ်း ၵူၼ်းပဵၼ်ၵူၼ်း ပႆႇၸႅၵ်ႇမႃးယဝ်ႉ။ လူဝ်ႇႁႂ်ႈပဵၼ်ဢၼ်လဵဝ်ၵူၺ်း မၼ်းမိပ်ႇဢွၼ်ႇၵၼ် ႁႂ်ႈပဵၼ်ဢၼ်လဵဝ်ၵူၺ်းၼႆ ႁႂ်ႈမႃးပဵၼ်ဢၼ်လႂ်လႃႇၼႆ ႁႂ်ႈမႃးပဵၼ်ႁဝ်းၵေႃႉလဵဝ်ၵူၺ်းၼေႃႈ။ ၽီၵေႃႈႁႂ်ႈပဵၼ်ႁဝ်းၼႆ သၢင်ၵေႃႈႁႂ်ႈပဵၼ်ႁဝ်းၼႆ သတ်းၵေႃႈမႃးပဵၼ်ႁဝ်းၼႆ ၵူၼ်းၵေႃႈမႃးပဵၼ်ႁဝ်းၼႆ သုၵ်ႉသၵ်ႉၼႃႇၼေႃႈ။ ၵွပ်ႈႁဵတ်းၼႆ မၼ်းႁူႉတီႈပွင်ႇမၼ်းၼႃႇ။ ၵုမ်ႇဝႃႈ မိူင်းၽီ ပၢင်မိူင်းသၢင်သၢဝ်းၶူင်း ၵုမ်ႇဝႃႈ ၶူဝ်းၶိုၼ်းတႃႇၼသီႇလမၼ်း ငၢႆႈငၢႆႈၵေႃႈ ၵႃႈၽီၼႆႉ ပဵၼ်ႁဝ်းၼႆႉ သၢင်ၵေႃႈပဵၼ်ႁဝ်းၼႆႉ ၵူၼ်းၵေႃႈပဵၼ်ႁဝ်း သတ်းၵေႃႈတိုၼ်းပဵၼ်ႁဝ်းၼႆႉ ပဵၼ်ၵေႃႈပဵၼ်ၶိုၼ်းမႃးပဵၼ်ႁဝ်းၼႆႉ ၵေႃႉလဵဝ်ၼၼ်ႉၼေႃႈ။ ၵမ်းၼႆႉ ၽီ ၵမ်းၼႆႉ တေမႃးၶၢႆႉထႅင်ႈၵမ်းၼႆႉ ၽီၼႆႉ ပဵၼ်မိူဝ်ႈႁဝ်း ပဵၼ်မိူဝ်ႈႁဝ်းမႃးတႄႇၼၼ်ႉ ၽူႈမႄႈႁဝ်း မိူဝ်ႈႁဝ်းမႃးတႄႇသမ်ႇၶႄႇ မိူဝ်ႈႁဝ်းပဵၼ်ၽီမႃးတႄႇ ဢမ်ႇၸႂ်ႈပဵၼ်ႁၢင်ႈ မိူဝ်ႈမႃးတႄႇၼၼ်ႉ တေလႆႈပဵၼ်ၽီလႄႈမႃးတႄႇဝႆႉဢႃႈ။ ၼႂ်းၽူႈမႄႈၼၼ်ႉ ပဵၼ်ၵူၼ်းလႆႈမူၼ်ႉၶဝ်ႈ ဢမ်ႇၸၢင်ႈၼႃႇ လႆႈပဵၼ်ၽီလႄႈၶဝ်ႈတႄႇၼႂ်းၽူႈ မိူဝ်ႈပဵၼ်ၽီမႃးတႄႇၶဝ်ႈၼႂ်းၽူႈ မႃးယူႇ 9 လိူၼ် 10 လိူၼ် ၵိူတ်ႇဢွၵ်ႇမႃး ၵိူတ်ႇဢွၵ်ႇမႃးယဝ်ႉ ၵမ်းၼႆႉ ဢမ်ႇႁူႉသင်ယဝ်ႉ ၵမ်းၼႆႉ ဢမ်ႇႁူႉၵတ်း ဢမ်ႇႁူႉမႆႈ ဢမ်ႇႁူႉၶီႈ ဢမ်ႇႁူႉယဵဝ်ႈ ၵွႆးႁူႉဝႃႈ ပိူၼ်ႈႁွပ်ႇ ပိူၼ်ႈၵဵပ်း ပိူၼ်ႈဢုမ်ႈၼႆႉ ပဵၼ်သၢင်ၼေႃႈ ၵမ်းၼႆႉၼေႃႈ ပဵၼ်သၢင်။ မိူဝ်ႈပဵၼ်သၢင်ၼၼ်ႉ ဝၢင်းဢမ်ႇၶႂ်ႈလႆႈဢႃႈ၊ ပေႃးဝၢင်းဢိင်ၵေႃႈ ၶႂ်ႈႁႆႈဢႃႈ၊ ႁႆႈပဵၼ်သၢင် မိူဝ်ႈႁဝ်းၼၵ်းဝႆႉဢႃႈ။ ပဵၼ်သၢင်ဢႃႈ ၵမ်းၼႆႉ မဵဝ်းၵႃႈသၢင်ၼၼ်ႉ ဝၢင်းလႆႈဢူႈ ၵေႃႈလႆႈႁွပ်ႇယဝ်ႉ။ ၵေႃႈလႆႈသၢင်ၸၼ်ႇဢွၵ်ႇ ၽႂ်ဝၢင်းမၼ်းလႆႈ ၶူပ်ႇပီၵွင်ႈၼႆႉ ၵေႃႈလႆႈႁွပ်ႇသေႁိုဝ်။ ၼႆႉ ပဵၼ်သၢင်ဢႃႈ ၵမ်းၼႆႉ ၽႂ်ဝၢင်းလႆႈဢႃႈ။ ၶိုဝ်းပိူၼ်ႈႁွပ်ႇသေသေ ၵမ်းၼႆႉ ပူၼ်ႉၼေႃႈ သၢင်ႁဝ်းၼေႃႈ ၸၢင်ႈၽၢၼ်ႇၸၢင်ႈၵၢၼ်း ႁိုင်ၼၢၼ်းမႃး ၵမ်းၼႆႉ သမ်ႉၸၢင်ႈၵႂႃႇၸၢင်ႈပႆမႃး သမ်ႉမႃး ၵမ်းပူၼ်ႉသၢင်မႃး သမ်ႉမႃးပဵၼ်သတ်းလႄႈ ၵမ်းၼႆႉ သတ်းၵေႃႈမႃးပဵၼ်ႁဝ်းၵေႃႈလႄႈ မိူဝ်ႈပဵၼ်သတ်းၼၼ်ႉ ဢမ်ႇႁူႉဝႃႈ ဢီႈလႃႈ ၵမ်းၼႆႉ သတ်းဢွၼ်ႇ ၵူႈတီႈၸၢမ်းမၼ်းၼႆႉ ပဵၼ်သတ်းဢွၼ်ႇ ပိူၼ်ႈဝႃႈ ယႃႇၵိၼ် ၵိၼ်ဢၼ်တႃပိူၼ်ႈ၊ ပိူၼ်ႈဝႃႈ ယႃႇၵႃႈ ၵႃႈတႃပိူၼ်ႈ၊ ပိူၼ်ႈယႃႇႁဵတ်း ႁဵတ်းတႃပိူၼ်ႈ၊ ပိူၼ်ႈဝႃႈ ယႃႇႁၢႆႉ ႁၢႆႉၼႃႇ၊ ပိူၼ်ႈဝႃႈ ယႃႇၵၢၼ်ၶႅၼ်းႁႃလၢႆ။ ၼႆႉ မိူဝ်ႈတိုၵ်ႉပဵၼ်သတ်းၼႆႉ မၼ်းငၢႆႈငၢႆႈ၊ ဢူႈမႄႈၵေႃႈ ၶႂ်ႈပေႃႉၵျၢင်ႉဢႃႈ၊ မိူဝ်ႈတိုၵ်ႉလဵင်ႉ မိူဝ်ႈၵွၼ်ႇ မိူဝ်ႈယႃႇမႃးဢိင်ၵွၼ်ႇ၊ ၵွၼ်ႇ မိူဝ်ႈယႃႇမႃးဢိင်ၵွၼ်ႇၼႆ။ ၵႂၢမ်းလီၼႆႉ မဝ်လူး၊ ၶႂ်ႈၶွၼ်ႉသွၼ်ဢဝ်ဝႆႉၵၼ်ၼေႃႈ။ ယႃႇမႃးပဵၼ်သတ်းႁၢတ်ႈ။ မိူဝ်ႈပဵၼ်သတ်းႁၢတ်ႈမႃး ၵမ်းၼႆႉ ဢူဝ်း ၸႂ်ဢၵုသူဝ်ႇၼၼ်ႉ ၼမ်မႃးၼေႃႈ။ ၵႃႈၼမ်ႉၵေႃႈ လွမ်ပႃ၊ ၵမ်းၼႆႉ ၵႃႈၼႃးၵေႃႈ လွမ်ႁွႆ၊ ၶိုၼ်ႈလွႆၵေႃႈ လွမ်ၼူၵ်ႉဢႃႈ ၵမ်းၼႆႉၼေႃႈ။ ၶဝ်ႈပႃႇၽူၵ်ႉယုင်းယွမ်ႇ ထွမ်ႇသဵင်ၵႆႇၶိုၼ်ႈၵႂၢမ်း ၵႆႇၼွၼ်းၵႃႈလႂ် ၵၢင်ၸႂ်ၸပ်းမႃး ၽၼ်ၽွၵ်ႈ ဢမ်ႇလူင်ဢမ်ႇလိုမ်း ပႃးၶိုၼ်းႁႃၵႆႇ ႁႂ်ႈႁၢဝ်ၵႆႇတင်ႈၽႃ ၼူၵ်ႉၶဝ်ႈႁူၵ်းယုင်းယွမ်ႇ ထွမ်ႇၵႂၢမ်းပေႃႈမႄႈ ယူႇၵႄႈပၢင်လဝ်ႈ လႆႈၶဝ်ႈပၢင်ယႃႈ လုၵ်ႈလၢၼ်ၼွၼ်းလိုပ်ႈ ပဵၼ်သတ်းၸဵတ်းၸဵတ်း ပဵၼ်ၵူၼ်းၼႆႉလႄႈ ပႆႇငၢႆႈငၢႆႈ ၼေႃႈ။ တိုၵ်ႉပဵၼ်သတ်းယူႇ ပႆႇပဵၼ်ၵူၼ်းတႄႉတႄႉ။ ယဝ်ႉ ၵမ်းၼႆႉ ပေႃႈမႄႈဝႃႈ ဢမ်ႇထွမ်ႇ တႃသွမ်ႇ ၸိရိပူၼ်ႉ ပွင်ႇတိၵ်းတိၵ်း ပႆထၢမ်ၶၼ်းႁေ ပႆၸႂ်ဢီႈႁေ ပႆထၢမ်ငႅၼ်းၶေႃးႁေ။ ၸႂ်ၵူၼ်းပႆႇမီးမႃး ၵမ်းၼႆႉ ႁၼ်ဢုၵ်ႉၸႃႇပိတ်ႉၸေး ပေႃႈမႄႈမီးဝႆႉ လၵ်ႉဢဝ်ၵႂႃႇၼွင်ႉ လၵ်ႉဢဝ်ၵႂႃႇၵိၼ် လၵ်ႉဢဝ်ၵႂႃႇသုင်ႇ လၵ်ႉဢဝ်ၵႂႃႇၺႅပ်းႁေ။ ဢၼ်ၼၼ်ႉ ပႆႇပဵၼ်ၵူၼ်း မၼ်းပႆႇပဵၼ်ၵူၼ်း မၼ်းယၢပ်ႇၼႃႇ မၼ်းယၢပ်ႇၼႃႇ ၼေႃႈ။ ဢၼ်ဝႃႈ ၵူႈၸေးၸူး ပေႃႈမႄႈလဵင်ႉၵဝ် တီႈမိူဝ်ႈယၢမ်း ၽႃႇတိၼ်တၢၼ်ႇၵဵတ်းႁွႆ ႁွႆတိၼ်တၢၼ်ႇသွင်ၼိဝ်ႉ ယႂ်ႇမႃးပဵၼ်ၵူၼ်းၼႆႉ ၵေးၸူးယႂ်ႇၼႃႇ ပႆႇႁူႉ ပႆႇႁူႉ။ ပိူၼ်ႈဝႃႈ ယၢႆၵႂႃႇ ဢမ်ႇပေႃးလီၶႅၼ်းတၢင်းတၢင်း ဢၼ်ၼၼ်ႉ ၸင်ႇဝႃႈ ပေႃးဝႃႈၶႅၼ်းလႆႈ ပေႃးဢူႈမႄႈဢမ်ႇသိုဝ်ႉပၼ် ၸႂ်လႃႈ ၶႂ်ႈၵႂႃႇ မႄႈပၼ်ၵႂႃႇ ၸႂ်လႃႈ မေႃပွင်ႇလႄႈ မေႃႁႆႈ ပေႃးၶႂ်ႈလႆႈမၢၼ်ႇၽဵတ်ႉသၢင် ၶႂ်ႈၼွၼ်းဝၼ်း ၶႂ်ႈလႄႇ ၶႂ်ႈၸႂ်လမ် ဢမ်ႇၵူဝ်လူႉ ဢမ်ႇၵူဝ်လႅဝ် ၶႂ်ႈႁဵတ်းၽိတ်း ၶႂ်ႈႁဵတ်းၽၢႆႇ ပိူၼ်ႈဝႃႈႁဵတ်းၽၢႆႇ ၵူဝ်ၸႂ်လမ် ယွၵ်ႇၼဵၵ်းယွၵ်ႇၶွင် ၼၼ်ႉၸွင်ႇႁဝ်းပႆႇ ၵေႃႈၸွင်ႇႁဝ်းပႆႇၸႂ်ၵူၼ်း ပႆႇ ပႆႇ တင်းတုၵ်ႉၶမီးၵႃႈႁိုဝ် ပႆႇပွင်ႇၸႂ် တင်းလီမီးၵႃႈႁိုဝ် ပႆႇပွင်ႇၸႂ် ၼေႃႈ။ ယဝ်ႉ ၵမ်းၼႆႉ ၵမ်ႈၽွင်ႈ ပဵၼ်ၵူၼ်းတီႈမိူဝ်ႈလဵၵ်ႉမႃး ၵမ်းၼႆႉ ပေႃႈမႄႈသင်ႇသွၼ် သူးမႃး ဝႃႈငၢႆႈထွမ်ႇၵႂၢမ်း ဢၼ်ၼၼ်ႉလီႁဵတ်း ဢၼ်ၼၼ်ႉလီဢဝ် ဢၼ်ၼၼ်ႉလီၵႂႃႇ ဢၼ်ၼၼ်ႉလီပႆ ပေႃးလၢတ်ႈၵႆမႃး ၸမ် ပေႃးလၢတ်ႈၼၼ်ႉၵေႃႈ တွင်းဝႆႉ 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 ၵႆႉလူႇ ၵႆႉတၢၼ်း ၵႆႉၽုၵ်ႇ ဝႆႈရႁၢၼ်းသင်ႇၶႃႇ ၵႆႉၵႂႃႇၵျွင်း သူင်ႇသၢမ်း သူင်ႇပၢၼ်း ၵႆႉတၢၼ်း ၵႆႉလူႇ ၵႆႉၵၼ် တေႃႇပူႇ တေႃႇၶိင်း တေႃႇၼၢႆး ၼေႃႈ။ ၸဵဝ်းပဵၼ်ၵူၼ်းမႃး ၵမ်းၼႆႉ ဢၼ်လႂ်လီဢဝ် ဢၼ်လႂ်လီဝႆႉ ပေႃးပေႃႈမႄႈၵႆႉသွၼ် ႁႂ်ႈၵႆႉထွမ်ႇ ဢၼ်သွၼ်ၼၼ်ႉ မီးပဵၼ်ဢၼ်သႂ်မႃး သႂ်မႃး ဢၼ်ၼၼ်ႉပဵၼ်ၵူၼ်းၵမ်းလဵဝ် ၼၼ်ႉ ၸဵဝ်းပဵၼ်ၵူၼ်း ၼေႃႈ။ မၢင်ၵေႃႉမၼ်းၼၢၼ်းပဵၼ်ၼႃႇ တေႃႇတေႃႇတေပဵၼ်ၵူၼ်း ၵမ်ႈၽွင်ႈပဵၼ်မိူဝ်ႈယႂ်ႇ ၵမ်ႈၽွင်ႈပဵၼ်ၵူၼ်းမိူဝ်ႈၶၢဝ်း ၵမ်ႈၽွင်ႈႁၢင်ႈတေႃႇပေႃးထဝ်ႈ ၵမ်ႈၽွင်ႈတေႃႇပေႃးၶဝ်ႈလိၼ် ပဵၼ်ၵူၼ်းၼႆႉ ပဵၼ်ၵူၼ်းၼႆႉ သိၼ် ၵဝ်ၵေႃႈႁူႉ ၵမ်သိၼ် ၵမ်သိၼ်ၶေႃႈ ၵမ်သိၼ်ႁႃႈ ၵမ်ၶွၼ်လဵဝ် ၵမ်သိၼ် 10 ၵဝ်ၵမ်သွင်ၶွၼ် ႁူႉမေႃၼႆၵူၺ်း။ တၢင်းၽြႃးတြႃး တွင်းဝၼ်းသိၼ်ဝၼ်းယွႆႈ ဝၼ်းသိၼ်ဝၼ်းၵျွင်း ဢမ်ႇမေႃ ဢမ်ႇႁူႉ ဢမ်ႇၸႅင်ႈ။ ဢၼ်ၼၼ်ႉတႄႉ တေႃႇပေႃးၶိုၼ်းၶဝ်ႈလိၼ်ပႆႇပဵၼ်ၵူၼ်းငၢႆႈငၢႆႈ ၼႆဝႃႈၼႆၼႃႇ။ ဢၼ်ဝႃႈၽီသၢင်သတ်းၵူၼ်း ဝႃႈၵေႃႈထၢင်ႇမီးၵႆ သႂ်ႇသႂ်ႇမႃးၺႃးႁဝ်းမူတ်း ၼေႃႈ ၺႃးႁဝ်းမူတ်း။ ဢၼ်ႁဝ်းသြႃႇၵေႃႈ ၵႂႃႇထွမ်ႇတြႃးၵၼ် ႁေႃးတြႃးၵၼ်ၼႆႉ ႁဝ်းပဵၼ်ၵူၼ်းမူတ်းမူတ်းၼႆႉ ႁဝ်းပဵၼ်ၵူၼ်းမူတ်းၼႆႉ ထၢင်ႇၼႆႉ ပေႃးဢမ်ႇပဵၼ်ၵူၼ်းထွမ်ႇတြႃး ပေႃးဢမ်ႇပဵၼ်ၵူၼ်းလူႇ ပေႃးဢမ်ႇပဵၼ်ၵူၼ်းထႃႇပၼသီႇလ ပေႃးဢမ်ႇပဵၼ်ၵူၼ်းၼႆႉ တေဢမ်ႇမႃးႁႃၵၢၼ်ႁႃၵျွင်း ပေႃးဢမ်ႇပဵၼ်ၵူၼ်းၼႆႉ မၼ်းတိုၼ်းၵႂႃႇႁႃတၢင်းလီဢႃႈ။ တၵႃႇၶဝ်ၸဵမ်ၸႃႉတူၺ်းလီ ႁဝ်းသြႃႇတၵႃႇ ဢၼ်ထွမ်ႇတြႃးယိၼ်းတြႃးၼႆႉ ႁဝ်းပဵၼ်ၵူၼ်းယဝ်ႉၼေႃႈ။ ယဝ်ႉၵေႃႈၼႆႉ ပေႃးသမ်ႉတေဝႃႈၵႂႃႇဝႃႈမႃး ႁဝ်းဢၼ်ပဵၼ်ယူႇၼႂ်းဝၢၼ်ႈၼႂ်းၼႃး ပိူၼ်ႈတၼ်းမႃး ႁဝ်းၼႆႉ ဢမ်ႇၸႂ်ႈၵူၼ်းဢမ်ႇဝႃႈၼေႃႈ။ ၼၼ်ႉၵေႃႈ ၵူၼ်းၵေႃႈ ၵူၼ်းတၼ်းၼေႃႈ ၵူၼ်းတၼ်းမႃး ၵူၼ်းတၼ်းထွမ်ႇတြႃး ၵူၼ်းသုၵ်ႉသၵ်ႉ သုၵ်ႉသၵ်ႉၼႃႇ ၵေႃႈတၼ်းၵႂႃႇၼေႃႈ။ ၵူၼ်းႁိုဝ် ၵႂႃႇဝႃႈႁိုဝ် ၵူၼ်းၶဝ်မိူၼ်ၵၼ် တြႃး တြႃး ၵူၼ်းထွမ်ႇတြႃးၵၼ် ၵေႃႈပိူၼ်ႈလႆႈၼေႃႈ။ ၼၼ်ႉၼႆႉ ပဵၼ်သၽႃႇဝၸိူင်ႉၼႆၵေႃႈ ပေႃးဢမ်ႇလႆႈၶႅမ်ႉၶႅမ်ႉယူႇ ဢၼ်ပိူၼ်ႈမႃး ပိူၼ်ႈမႃးၼေႃႈ ၵူၼ်းတၼ်းမႃး ၵူၼ်းတၼ်းထွမ်ႇတြႃးၵေႃႈ ယဝ်ႉ ၵမ်းၼႆႉ သမ်ႉမႃးၼႄသႃႇရၵ ၵူၼ်းႁဵတ်းဢၼ်လႂ် ႁႂ်ႈၸႂ်ၸပ်းဢၼ်ၼၼ်ႉမႃးၼႃႇ သၢၵ်ႈသေႇမၼ်း ၵူၼ်းႁဵတ်းဢၼ်လႂ် ႁႂ်ႈၸႂ်ၸပ်းဢၼ်ၼၼ်ႉဝႃႈ။ ၵူၼ်းၼၼ်ႉၼႆႉ ပေႃးႁဝ်းႁဵတ်းၼႆ ႁႂ်ႈၸႂ်ၸပ်း၊ ပေႃးႁဝ်းၸႂ်ၸပ်းယဝ်ႉ တေၸဵဝ်းလီ၊ ပေႃးႁဝ်းၸႂ်ၸပ်းယဝ်ႉ တေၸဵဝ်းယဝ်ႉ၊ ပေႃးႁဝ်းၸႂ်ၸပ်းယဝ်ႉ တေၸဵဝ်းပဵၼ်၊ ပေႃးႁဝ်းၸႂ်ၸပ်းယဝ်ႉ ၸွင်ႇၵတ်းယဵၼ်။ ပဵၼ်ၵူၼ်းႁဝ်းႁဵတ်းဢမ်ႇၸႂ်ၸပ်း ၼွၼ်းလပ်းဢမ်ႇၽၼ်ၶွၵ်ႈ ၵႆႉၵႆႉႁဵတ်းၵေႃႈ ၸႂ်ၸပ်းဝႆႉ ဢမ်ႇမီးဢၵျူဝ်းသင်ၼေႃႈ။ ႁဝ်းၵႆႉႁဵတ်းႁႂ်ႈ ဢမ်ႇၶႂ်ႈလုမ်းလႃး၊ ၶိင်ႇႁဵတ်းမႃးၵေႃႈ ႁဵတ်းပတိူဝ်ႇပတႃႇ ႁဵတ်းၸရိူဝ်ႇၸရႃႇ ဢမ်ႇၸၢင်ႈလႆႈၵိၼ် ႁဵတ်းဢမ်ႇၸႂ်ၸပ်းၼႆ ၼွၼ်းလပ်းဢမ်ႇၽၼ်ၶွၵ်ႈမၼ်းၼႃႇ။ ႁဝ်းၵႆႉႁဵတ်းၼႃး ႁဵတ်းဢမ်ႇၸႂ်ၸပ်း လပ်းဢမ်ႇၽၼ်ၶွၵ်ႈ ႁဵတ်းၼႃးၸရိူဝ်ႇၸရႃႇ ႁဝ်းမႃးႁဵတ်းၵႂႃႇယူႇယႃႈ ၵေႃႈဢွၵ်ႇၼမ်ႉႁႂ်ႈသမ်ႉႁႅင်း။ ဢၼ်ၼႆႉ ပေႃးဢမ်ႇလုမ်းလႃးထႅင်ႈၵေႃႈ ဢမ်ႇၸၢင်ႈလႆႈၵိၼ်ၼေႃႈ။ ႁဵတ်းႁၢင်ႈၵေႃႈ ပႆႇၸႂ်ၸပ်းၼႃႇ။ ႁဝ်းႁဵတ်းမဵဝ်းၼိုင်ႈ ၸႂ်ၸပ်းမဵဝ်းၼိုင်ႈၼၼ်ႉ ဢမ်ႇပဵၼ် ဝႃႈတၵႃႇႁဝ်းဝႃႈၼေႃႈ။ တေလႆႈႁဵတ်းႁၢင်ႈၸႂ်ၸပ်းၼၼ်ႉဝႃႈ ပဵၼ်ၵူၼ်းႁဝ်းၼႆႉ ပေႃးဢမ်ႇၸႂ်ၸပ်းၼႆ ဢမ်ႇပဵၼ်ဢႃႈ တေလႆႈၸႂ်ၸပ်း။ ႁဝ်းၽႃႇဝၼႃႇၵမ်ႇမထၢၼ်းၼႆႉၵေႃႈ ႁႂ်ႈၸႂ်ၸပ်း တင်းႁဝ်းၽႃႇဝၼႃႇၵမ်ႇမထၢၼ်းဝႃႈ ႁဝ်းယင်းၵေႃႈ ႁႂ်ႈၸႂ်ၸပ်းဢၼ်ၼၼ်ႉၼႆၵေႃႈ ပိူဝ်ႈၼႆလႄႈ မီးသၢၵ်ႈသေႇမၼ်းၼၼ်ႉလႄႈ မီးၵူႈပွၵ်ႈ ၵူႈပွၵ်ႈၶိုၼ်း။ မိူဝ်ႈပၢၼ်သႃႇသၼႃႇၽြႃးပဵၼ်ၸဝ်ႈ ဢၼုမတသီႇဝႃႈ တိုၵ်ႉႁူဝ်ႁိူင်းၵုင်းသႂ်ၼၼ်ႉ ၼႂ်းဢၼ်ၼႂ်းၵႂၢမ်းပဵၼ်ၽြႃး ၽြႃးသၢၵ်ႈပႅတ်ႈ ဢၼုမတသီႇ ၸႃႉဢၼုတမွၼ်ႇၽႆႇ ၶုၼ်ၽႆႇယိူင်းၶဝ်ဝႃႈၼၼ်ၼႃႇ ဝႃႈၼၼ်ၼႃႇ ၵမ်းၼႆႉ သႃႇသၼႃႇမၼ်းၸဝ်ႈဢိင်ၵဝ်ႇ တိုၵ်ႉႁူဝ်ႁိူင်းၵုင်းသႂ်လႄႈ ၵမ်းၼႆႉ မီးၶႃၽူဝ်မေးဝႃႈ ၶႃၽူဝ်မေးၼၼ်ႉ မၼ်းမီးလုၵ်ႈသၢမ်ၵေႃႉဝႃႈ ၽူဝ်မၼ်းတႄႉမီးၵေႃႉ မေးမၼ်းမီးလုၵ်ႈသၢမ်ၵေႃႉဝႃႈၼႆ။ ႁဵတ်းၼၼ်ၼႆ သမ်ႉပဵၼ်လုၵ်ႈၸၢႆးလၢႆလၢႆ သမ်ႉပဵၼ်လုၵ်ႈၸၢႆးလၢႆလၢႆ ၶႃၽူဝ်မၼ်းမီးလုၵ်ႈသၢမ်ၵေႃႉၵေႃႈမႅၼ်ႈ သမ်ႉပဵၼ်လုၵ်ႈၸၢႆးလၢႆလၢႆ ႁဵတ်းၼၼ်ၼႆယဝ်ႉလႄႈ ၵုမ်ႇႁႃလဵင်ႉၵၼ်ၼႆၼႃႇ ၵုမ်ႇႁႃလဵင်ႉၵၼ်ဝႆႉ ဢမ်ႇတၼ်းလူႇ ဢမ်ႇတၼ်းတၢၼ်း ဢမ်ႇတၼ်းၵမ်သိၼ် ဢမ်ႇတၼ်းၽႃႇဝၼႃႇ ၺႃးပၢၼ်သႃႇသၼႃႇတၢၼ်ႇလႂ်ၵေႃႈ လႆႈလူႇလႆႈတၢၼ်း ဢမ်ႇလႆႈမီးသိၼ်မီးထမ်းဢႃႈ ၵုမ်ႇႁႃလဵင်ႉၵၼ်ဝႆႉ ၵုမ်ႇႁႃလဵင်ႉၵၼ်ဝႆႉ ၶူပ်ႇမိူဝ်ႈၵူၼ်းယွၼ်းမႃး ဢၼ်လူႇတၢၼ်းၼႆႉၵေႃႈ ပေႃးၵႂႃႇသႂ်ႇၵေႃႈ လူႇထမ်းၸိုင်လႆႈၵိၼ်လႆႈယမ်ႉ ပေႃးလူႇသမ်ႉလႆႈၵိၼ် လူႇၼၼ်ႉတေႁႆႈ ဢၼ်ၼၼ်ႉတေႁႂ်ႈမၼ်းလႆႈၵႂႃႇလူႇၵႂႃႇတၢၼ်းၵေႃႈ မုၼ်ၸဝ်ႈၶဝ်ၵေႃႈဢမ်ႇႁႆႈ ၵူၼ်းယွၼ်းၵေႃႈဢမ်ႇႁႆႈ ပိူၼ်ႈလႆႈၵိၼ်ၵေႃႈ ႁႂ်ႈလႆႈလူႇၵေႃႈ ပိူၼ်ႈလႆႈ ပိူၼ်ႈႁႆႈ ဝႃႈၼႆဝႃႈ။ ၶၼ်မၼ်းလုၵ်ႈႁဝ်းၼႆႉ ပေႃးဢမ်ႇလႆႈၵိၼ် တေႁႆႈၼႆလႄႈ ဢမ်ႇလႆႈလူႇၵႂႃႇ ဝႃႈ ၶႃၽူဝ်မေးၼႆႉ ဢမ်ႇလႆႈလူႇၵႂႃႇ ၶႂ်ႈလူႇတႄႉ ၶႂ်ႈလူႇ တိုၼ်းလႆႈလူႇၼၼ်ႉၼႃႇ။ ၵွပ်ႈပိူဝ်ႈသင်လႄႈ ႁႂ်ႈလႆႈလူႇၼႆ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇ ပိူၼ်ႈဝၢင်းၵိၼ်ၼၼ်ႉၼႃႇ ၼႆႉလႄႈ လုၵ်ႈၶႃၵေႃႈ ယႂ်ႇမႃး ယႂ်ႇမႃးၵမ်းၼႆႉ ဝႆႉၶဝ် ပေႃႈမႄႈလုၵ်ႈသၢဝ် သေဝၼ်းၼႃႈမွၼ်းၵေႃႈ တင်ႈပဵၼ်ၵူၼ်းၵႂႃႇတူႈပႃႇလုင်း ၽူႈမႃးၺႃးသႃႇသၼႃႇ သပီႇၺုၵျၢၼ်ႇၸဝ်ႈၼႆၵေႃႈ ဢမ်ႇလႆႈဢထ ဢမ်ႇလႆႈဝႆႈယေႃးၵုင်ႇ ဢမ်ႇလႆႈလူႇထပ်ႉတႃႇၼ သီႇလပဵၼ်ထုင်ႇသင်ဝၼ်း ယႃႇၵႂၢမ်းမၼ်းယၢဝ်းယၢဝ်း လေႃးၵသင်ႇၶႃႇရ ၵႂၢမ်းထုၵ်ႇလႆႈလူႇ ၵႂၢမ်းလႆႈလူႇ ၵႂၢမ်းထုၵ်ႇလႆႈတၢၼ်း ၵႂၢမ်းလႆႈတၢၼ်းၼေႃႈ ၵူၼ်းယူႇပိုၼ်းသေၵၢင်လုမ်ႈပုင်ႇ မၼ်းၵေႃႈမီးၸေး ဢမ်ႇလိူဝ်ၶႃၽူႈဢိၵ်ႇ လေႃးမေးလႄႈ တၢင်းၼႆႉ လေႃးလုၵ်ႈ မေႃလႆႈလူမ် မေႃလႆႈသုၵ်ႉလႆႈၵႂၢတ်ႇ မေႃလႆႈယႃႇတႃႇၼမ်ႉ ႁွတ်ႈၵျွင်းၵႃႈသီႇမိူဝ်ႈၼၼ်ႉယဝ်ႉ လိူဝ်ၵႂႃႇ ၶႃၽူႈမီး ႁႃလဵင်ႉလုၵ်ႈၵႂႃႇ ႁၢင်ႈမႃးၵေႃႈ ဢမ်ႇတၼ်းဢဝ်မိူဝ်းၵျွင်း ႁၢင်ႈမႃးၵေႃႈ တွင်းဝႃႈလုၵ်ႈႁဝ်းၶႂ်ႈၵိၼ် ႁၢင်ႈမႃးၵေႃႈ ဝႃႈလုၵ်ႈႁဝ်းၶႂ်ႈၵိၼ် တၢင်းႁဵတ်းၵေႃႈ သမ်ႉၸၢင်ႈဝႃႈၼေႃႈ ဢဝ်ၵမ်းမီးပၢၼ်ၼႃႈ မီးတႂ်ႈယိူဝ်ႈတႂ်ႈယႃႈၵေႃႈႁူႉဢဝ် မီးၼႂ်းႁူဝ်မႆႉႁူဝ်တွၵ်ႇၵေႃႈႁူႉၶုတ်း ၶူဝ်မႃးၵႂႃႇမီးၼမ်ႉလိုၵ်ႉတိူင်းသုတ်းပုၼ်ႉၵေႃႈႁူႉဝႃႈႁူႉၵႂႃႇလမ်။ ၼႆႉတႄႉမၼ်းဢဝ်မၼ်းထုၵ်ႇဝႃႈ ယၼ်ၼႃႈၶိုၼ်ႈ ပုၼ်ႈပၢႆမႆႉပၢႆတွၵ်ႇၵႂႃႇၼႃႈ ႁူင်းမူတ်ႉထူင်လႄႈ ႁူင်းထုင်ႉၵေႃႈဢမ်ႇလုတ်ႈလွႆး ၽူႈဝႃႈၸႂ်ၸွႆးတၢင်းဢၼ်တႃႇတေလႆႈၵိၼ်ၼႆႉ ႁိုဝ်လုၵ်ႈဢွၼ်ႇပေႃးဢမ်ႇလႆႈႁႆႈၼၼ်ႉဝႆႉဢႃႈ ၵမ်းၼႆႉ ႁဵတ်းၼၼ်ႁဵတ်းၼႆ မၢင်ဝၼ်းမၢင်မႃး လုၵ်ႈၶႃၵေႃႈ ယႂ်ႇမႃး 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 တင်းသၢမ်ၵေႃႉၵေႃႈ ပီႈၼွင်ႉ ယႂ်ႇမႃး ယႂ်ႇမႃး ၵမ်းၼႆႉ ဢႃႇသၢၵ်ႈ လုၵ်ႈၸၢႆးၵေႃႉငဝ်ႈၼႆႉ ပေႃးလႆႈ 14 ယဝ်ႉလူး၊ ၵေႃႉပၢႆၼၼ်ႉ ပေႃးလႆႈ 12 ပၢႆ၊ ၵေႃႉပၢႆပၢႆၼၼ်ႉ တေလႆႈ 10 ပၢႆလႄႈ တေလႆႈ 11 ဢႃႈ။ ၵမ်းၼႆႉ ပေႃႈမႄႈၼၼ်ႉ သမ်ႉပေႃးယူႇလီၵိၼ်ဝၢၼ်ဝႃႈ ၵမ်းၼႆႉ လႄႈၸွင်ႇလႆႈလၢတ်ႈပၼ်ၵႂၢမ်းတီႈလုၵ်ႈသွင်ၵေႃႉသၢမ်ၵူၼ်းၼေႃႈ မႄႈၶႃလၢတ်ႈၼၼ်ႉၼေႃႈ။ မႃးလႄႈ ၸၢႆးဢိူၺ်း မႃးလႄႈ ပေႃႈမႃးလႄႈ ၸၢႆးဢိူၺ်း ပေႃႈတေလၢတ်ႈပၼ်သူပီႈၼွင်ႉသၢမ်ၵေႃႉ ၼႆဝႃႈ ႁဝ်းပေႃႈမႄႈလုၵ်ႈၼႆႉဝႃႈ မုၼ်ဢလၢင်ႇ ဢၼ်ဝႃႈၼႆႉတႄႉ ၶၢမ်ႇတႄႉၶၢမ်ႇၵေႃႈယဝ်ႉ ၵူၺ်းၵႃႈႁဝ်းၶၢမ်ႇမႃးသေယဝ်ႉၵေႃႈ ပဵၼ်ဢလၢင်ႇတႃႇႁႃၵိၼ်သႂ်ႇတွင်ႉႁဝ်းၵူၺ်း တႃႇဢလၢင်ႇတႃႇတေလူႇတေတၢၼ်းၵေႃႈ ႁဝ်းပေႃႈမႄႈလုၵ်ႈၼႆႉႁဵတ်း ႁဝ်းပေႃႈမႄႈလုၵ်ႈ ဢမ်ႇလႆႈလူႇလႆႈတၢၼ်းသင် ၸၢႆးဢိူၺ်း။ ၵူၺ်းၵႃႈ ဢဝ်ၼႆႉၵႂႃႇဝၼ်းတႃႇမိူဝ်းၼႃႈၼႆႉ သူပီႈၼွင်ႉ ပေႃးဝႃႈႁဝ်း ႁႃးမႄႈသူတၢႆယဝ်ႉ ပေႃးၼႆ သူပီႈၼွင်ႉၼႆႉ ဢမ်ႇမီးတႃႇၼၵေႃႈ ႁႂ်ႈမီးသီႇလလႃႈၼႃႈ ၼႆဝႃႈ။ ဢမ်ႇမီးတႃႇၼၵေႃႈ ႁႂ်ႈမီးသီႇလလႃႈ ၸၢႆးဢိူၺ်း၊ သီႇလၽႃႇဝၼႃႇလႃႈ ၸၢႆးဢိူၺ်း။ ဢၼ်ၵူၼ်းမီးလႄႈ ၵူၼ်းၽၢၼ် ပဵင်းၵၼ်လႆႈ မီးသီႇလလႄႈ ၽႃႇဝၼႃႇ ၸၢႆးဢိူၺ်း။ ၵူၼ်းမီးၼႆႉတႄႉ ပိူၼ်ႈမီးတႃႇၼ ၵူၼ်းၽၢၼ်တုၵ်ႉၶၼႆႉ တႃႇၼၼၼ်ႉ လႆႈႁဵတ်းပဵၼ်ၼႃႇ ၸၢႆးဢိူၺ်း။ ပေႃးဝႃႈ ၸၢႆးဢိူၺ်း ဢၢႆႈဢိူၺ်း ဢမ်ႇၸၢင်ႈႁဵတ်းႁိုဝ်။ ၵူၼ်းမီးလႄႈ ၵူၼ်းၽၢၼ်ၼႆႉ ႁဵတ်းၵၢၼ်မိူၼ်မိူၼ်ၵၼ် လႆႈမီးတႃႇၼ သီႇလ ဢၼ်ဝႃႈၼၼ်ႉယဝ်ႉ။ တႃႇၼၼႆႉ ဢမ်ႇပဵင်းၵူၼ်းမီးလႆႈ ၸၢႆးဢိူၺ်း၊ မီးသီႇလလႄႈ ၽႃႇဝၼႃႇၵူၺ်း ၸၢႆးဢိူၺ်း မႂ်းဝႃႈ။ ၵူၺ်းၵႃႈ ဝၢႆးႁႃးမႄႈသူတၢႆၵႂႃႇယဝ်ႉ ပေႃးၼႆ ဢမ်ႇမီးတႃႇၼၵေႃႈ ႁႂ်ႈမီးသီႇလလႄႈ ၽႃႇဝၼႃႇလႃႈ။ သူတွင်းမုင်ႈမွင်းဢဝ်လႃႈ ၸၢႆးဢိူၺ်း၊ ဢမ်ႇၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈသူၵေႃႈ ပႆႇၵေႃႉယႂ်ႇၼမ်လႄႈ ဢသၢၵ်ႈၸွင်ႇႁႃယႂ်ႇၶိုၼ်ႈမႃးၵူၺ်း၊ ၽႃႇဝၼႃႇႁေလႄႈ မီးသီႇလႁေလႃႈ။ ႁႃးမႄႈသူၼႆႉ မီးသင်ဢႃႈ၊ သီႇလၵေႃႈမီး၊ ပေႃးမီးသီႇလ သူသမ်ႉတေဢိုပ်းၼိူဝ်ႉဢိုပ်းပႃ၊ ပေႃးမီးတႃႇၼၵေႃႈ ၶိုဝ်းပီႈၼွင်ႉတေလႆႈဢိုပ်းၶဝ်ႈဢိုပ်းၽၵ်း ၵုမ်ႇၸၵ်းၵုမ်ႇၵွၼ်ႇ ၵုမ်ႇႁဵတ်းပၼ် သွင်ၶိူဝ်းသူသၢမ်ၵေႃႉပီႈၼွင်ႉၵူၺ်း။ တႃႇၼၵေႃႈ ဢမ်ႇတၼ်းမီး၊ သီႇလၵေႃႈ ဢမ်ႇတၼ်းမီး၊ ၽႃႇဝၼႃႇ ၶႅၼ်းဝႆႉၵႆၵႆ ဢၼ်ၼႆႉလႄႈ သူပီႈၼွင်ႉႁဵတ်းဢၼ်ၼႃႇ၊ သူပီႈၼွင်ႉႁဵတ်းဢၼ်ၼႃႇ ၸၢႆးဢိူၺ်း။ ဢၼ်ႁဝ်းၵေႃႈ ပဵၼ်ပေႃႈပဵၼ်မႄႈတႄႉ တႃႇၼၵေႃႈ ဢမ်ႇၸၢင်ႈႁႂ်ႈလူႇယဝ်ႉ ၵူႈလူဝ်ႇလဵင်ႉသူ၊ သီႇလၵေႃႈ ဢမ်ႇၸၢင်ႈႁႂ်ႈလူႇႁႃလဵင်ႉသူ၊ ႁဝ်းဢမ်ႇတၼ်းၵျၢင်ႉတၼ်းၵမ် သီႇလဢမ်ႇမီးၼမ် တႃႇၼဢမ်ႇႁၼ်မႃးယဝ်ႉ။ ၽႃႇဝၼႃႇ ၶႅၼ်းဝႆႉၵႆၵႆ မိူဝ်ႈယၢမ်းလင်ၼႆႉၼႃႇ ၵေႃႈတေတၢႆသုမ်းၸၢတ်ႈပၢၼ်ပျွင်း သူတွင်းႁူဝ်ၸႂ်သၢမ်ဢိူဝ်ႈ။ ၵမ်းၼႆႉ ၸႂ်ဢိူဝ်ႈၼေႃႈ ပၢၼ်ၼႃႈတႃ ပၢၼ်ၽီလႄႈ ပၢၼ်ၵူၼ်းၼႆႉ ႁႃးတေလူမ်ႉတၢႆ သူၼ်းသဵင်ႈၵၢမ်ႇ တႃႇၼမီးၵေႃႈ ႁႂ်ႈလႆႈမီးသီႇလလႄႈ ၽႃႇဝၼႃႇ မၼ်းၸင်ႇလႆႈတၢင်ႇၶၢဝ် သတ်းပၢၼ်ၶိုၼ်း ၸႂ်ႈဢိူဝ်ႈ။ ႁဝ်းၵေႃႈ မႄႈသူၼႆႉ တေတၢႆၵႄႈ သူပီႈၼွင်ႉသၢမ်ၵေႃႉယဝ်ႉၼႃႇ။ ၶူးမႃးတႃႇၼမီးၵေႃႈ ႁႂ်ႈလႆႈမီးသီႇလလႄႈ ၽႃႇဝၼႃႇလႃႈ ၸႂ်ႈဢိူဝ်ႈ ဝႃႈၼႆသေလႄႈ လၢတ်ႈပၼ်လုၵ်ႈၸၢႆးမၼ်း တင်းသၢမ်ၵေႃႉယဝ်ႉ။ ၼႆႉၼႃႇ ၼႃႇ ပေႃးလၢတ်ႈပၼ်ၼႃႇ လုၵ်ႈၸၢႆးသၢမ်ၵေႃႉၵေႃႈ ၶႃၽူဝ်မေးၵေႃႈ တၢႆသဵင်ႈၵၢမ်ႇသုတ်းမူတ်းယဝ်ႉ။ ပီႈၼွင်ႉၼႂ်းဢၼ်ၼၼ်ႉၼႃႇၵေႃႈ ဢဝ်ၶႃၵႂႃႇၽႅတ်ႈသေလႄႈ ၵိုတ်းၸၼ်လုၵ်ႈၸၢႆးဢွၼ်ႇသၢမ်ၵေႃႉဝႆႉယဝ်ႉ။ လုၵ်ႈၸၢႆးဢွၼ်ႇသၢမ်ၵေႃႉၵေႃႈ သီႇလဢၼ်ဝႃႈၼႆႉ ယႃႇပေဢဝ်သင်တၢႆယႂ်ႇလႄႈ သင်ၽႂ် ယႃႇပေၵူတ်ႉ ယႃႇပေပႅတ်ႉ ယႃႇပေၵိၼ်လဝ်ႈမဝ်းပႅင်းၼႆ ၶွင်သီႇလႁႃႈပႃးယဝ်ႉ။ ၽႃႇဝၼႃႇ ႁူႉဢၼိၵ်ႉၸ မၼ်းမီးတုၵ်ႉၶ သဝ်းလႄႈ ဢၼတ်ႉတ မီးလွၼ်ႉမီးၵႅၼ်ႇယဝ်ႉ။ ၵွပ်ႈပိူဝ်ႈၸိူင်ႉၼႆႁဵတ်းလႄႈ ၶဝ်ပီႈၼွင်ႉၵေႃႈ ၸွမ်းဢဝ်ၵႂၢမ်းပေႃႈမႄႈယဝ်ႉ။ ဢေႃႈ ပေႃးၼႆ တေလူဝ်ႇလႆႈႁဵတ်း သီႇလလႄႈ ၽႃႇဝၼႃႇဝႆႉယဝ်ႉ။ ၶဝ်လႆႈတႃႇလူႇတႃႇတၢၼ်း မၼ်းၼၼ်ႉ မီးတႃႇၼ ပေႃးလွင်ႈတႃႇၼလႆႈသုမ်းၵူၼ်းမီး ပေႃးလွင်ႈသီႇလလႆႈယူႇ မၼ်းသုမ်းၵူၼ်းၽၢၼ်ဝႃႈ ၶတ်းၸႂ်ၵျူဝ်းၸႃးၵႂႃႇဢဝ် ဝႃႈၼႆၵေႃႈမႆႈ တေလႆႈမႃးၶတ်းၸႂ်ၵျူဝ်းၸႃး လွင်ႈသီႇလလႄႈ ၽႃႇဝၼႃႇ။ ၵူၺ်းၵႃႈ ၽႃႇဝၼႃႇၶဝ်လႆႈ ၶဝ်ႁဵတ်းသၢမ်တွၼ်ႈ 7 ဝၼ်း 7 ဝၼ်းလႆႈၵႂႃႇၽႃႇဝၼႃႇၼႂ်းလွႆ 7 ဝၼ်း ၽႃႇဝၼႃႇၶုၼ်ၵၢင်ၼမ်ႉ 7 ဝၼ်း ၵႂႃႇၽႃႇဝၼႃႇၵၢင်ပၢင်ႇယၢင်း ဢူဝ်ႈ ၵိၼ်မီးမႆႉ ၵိၼ်မီးၸွၵ်ႇ ၵိၼ်ယႂ်ႇယႂ်ႇ ဢွၵ်ႇပႆပဵင်းႁူဝ်ၶဝ်ႇ ၸိူဝ်းၼႆႉၵူၺ်း ႁဵတ်းတဵမ်ပၢင်ႇၵၢင်ႈၵၢင်ႈ ၽႃႇဝၼႃႇလႆႈ ၶဝ်ပီႈၼွင်ႉသၢမ်ၵေႃႉ ၵႂႃႇၽႃႇဝၼႃႇၸိူင်ႉၼႆယဝ်ႉၼေႃႈ။ ယဝ်ႉ ၵမ်းၼႆႉ ထိုင်မႃးတၢင်ႇပွၵ်ႈၼိုင်ႈ ၶဝ်ပီႈၼွင်ႉ ၽႃႇဝၼႃႇၼႂ်းႁူဝ်ၼႂ်းလွႆ ဢူဝ်ႈ 7 ဝၼ်း ၵမ်းၼႆႉ ဢၼ်ၽႃႇဝၼႃႇၼၼ်ႉတႄႉ ၼွင်ႉပႃၶဝ်ၼၼ်ႉ ႁူဝ်ၸႂ်ၸပ်းသင်ၵႃႈ ပေႃးၽၢၼ်းႁွင်ႉၵေႃႈဝႃႈ ၶႂ်ႈႁၼ်ၽၢၼ်းဝႃႈ၊ ပေႃးသူႁွင်ႉဝႃႈ ၶႂ်ႈႁၼ်သူဝႃႈ၊ ပေႃးဝူဝ်းႁွင်ႉဝႃႈ ၶႂ်ႈႁၼ်ဝူဝ်းဝႃႈ၊ ပေႃးမဵၼ်ႁွင်ႉ ၶႂ်ႈႁၼ်မဵၼ်ဝႃႈ၊ ပေႃးႁဵၼ်ႁွင်ႉ ၶႂ်ႈႁၼ်ႁဵၼ်ဝႃႈ၊ ပေႃးႁွၼ်ႁွင်ႉ ၶႂ်ႈႁၼ်ႁွၼ်ဝႃႈ၊ ၶႂ်ႈႁၼ်ၼႆတႄႉ ၸႂ်ၸပ်းၼေႃႈ။ ၵူၺ်းၵႃႈယဝ်ႉ ၵမ်းၼႆႉ ပူၼ်ႉၸဵတ်းဝၼ်းယဝ်ႉ သမ်ႇမႃႇၽႃႇဝၼႃႇ ၵႂႃႇသိုဝ်ႉၼႂ်းပုင်ႇၵၢင်ၼမ်ႉ ၼႂ်းပုင်ႇၵၢင်ၼမ်ႉၼႆႉ ပီႈဢၢႆႈၵၢင်ၶဝ်ၼၼ်ႉၼႆႉ သမ်ႉယိၼ်းသဵင်ပႃဢႃႈ သဵင်ပႃလူၺ်းၵၼ် တမ်းၵၼ် လႅၼ်ႈထႅပ်ႇၵၼ် လႅၼ်ႈၽႅတ်ႈႁၢင်ၶဝ် လဵပ်ႈပႆလဵပ်ႈမႃး ပီႈဢၢႆႈၶဝ်သမ်ႉဝႃႈ ဢႃႈ ပႃလႆႈဢပျေႃႇဢေႈ သဵင်ၶဝ်မႃး ပုပ်ႉပုပ်ႉ ပုပ်ႉပုပ်ႉ ပုပ်ႉ ၼႂ်းၼွင်လူၺ်းၼႆႉ ဢပျေႃႇၶဝ်ဢေႈ တၵ်းႁႂ်ႈႁၼ်ပႃလူင်လႃႈ တႄႉ ၼၼ်ႉလႃႈ တၵ်းႁႂ်ႈပဵၼ်ၶုၼ်ၶဝ်လႃႈ ပႃၸိူဝ်းၼႆႉ တေဢပျေႃႇၼႃႇ ၼႆ ဝႃႈၼႆၵေႃႈ ဢေႃႈ တေယဝ်ႉၵႂႃႇၼေႃႈ။ ၵမ်းၼႆႉ ဝၢႆးၼၼ်ႉ ယဝ်ႉ ၸဵတ်းဝၼ်းၼႆႉလႄႈ သမ်ႇမႃႇၽႃႇဝၼႃႇ ၽႃႇဝၼႃႇ ၵေႃႈၸိုဝ်ႈၵၢင်ပၢင်ႇလူင်ဝႃႈ ပီႈဢၢႆႈလူင်ၶဝ်ၼၼ်ႉ သမ်ႉဝႃႈ ဢႃႈ ပၢင်ႇလူင်ၵေႃႈလႆႈၸႃႉၸႃႉဢေႈ ဝႃႈ သင်ဝႃႈပဵၼ်ၸၢင်ႉလူင်ၼႆႉ မႃးလႄႇၵႂႃႇ လႄႇၶိုၼ်းၼႆႉ ၵဝ်ထၢင်ႇတေၵတ်ႉၶႅၼ်ႇဢွၵ်ႇမႃး ယိူဝ်ႈယႃႈၵေႃႈဢမ်ႇဢွၵ်ႇ မႆႉတွၵ်ႇၵေႃႈဢမ်ႇမီး ပဵၼ်ၸၢင်ႉလူင်ၼႆႉ မႃးတွႆႇတူဝ်ဢိုတ်ႇ လႄႈ ပၢင်ႇယဝ်ႉၼႆႉ မႃးလႆႈၵျေႃႇၵႃႈႁိုဝ်လႆႈဢႃႈ ၼႆဝႃႈ ဝႃႇသၼႃႇၶဝ်သမ်ႉပဵၼ်ၼၼ်ၼႃႇ။ ဢူဝ်ႈ ၵမ်းၼႆႉ ဢၼ်ၵဝ်ၽႃႇဝၼႃႇ ဢၼိၸ်ႉၸ မၼ်ႈမႄး တုၵ်ႉၶ သင်လႄႈ ဢၼတ်ႉတ ဢမ်ႇလူဝ်ႇလႆႈမီးၵႅၼ်ႇ ၶဝ်လႆႈပူၼ်ႉသေလႄႈ သင်ႇၶႃႇရဝတ်ႉတုၵ်ႉၶ ႁုပ်ႈၸႂ်လႆႈ ၵႂႃႇႁုပ်ႈၸႂ်လႆႈ ၶဝ်ၶႂ်ႈႁဵတ်းၶႂ်ႈပဵၼ်ဝႆႉလႄႈ ၽွမ်ႉၵၼ်တၢႆၵႂႃႇလႄႈ ၶဝ်ၵမ်းၼႆႉ ၽိူဝ်ႇတၢႆယဝ်ႉ ၵမ်းၼႆႉ ယႃႇလူဝ်ႇ ၶဝ်ၵႂႃႇတၢႆပဵၼ်ၸၢင်ႉတႄႉ။ သၢတ်ႈဢိူၺ်း ပေႃးလိၵ်ႈလၢတ်ႈ ပေႃးလိၵ်ႈလၢတ်ႈယဝ်ႉ ထွမ်ႇၼေႃႈ ၶႂ်ႈလႆႈၵဵပ်းၵႂၢမ်းတွင်းဝႆႉၼႃႇ ဢိူဝ်ႈ သႂ်ႇ ၵွႆၵႃႈလေႃးလႄႈ ၽႃႇဝၼႃႇ ၵမ်ႇမထၢၼ်း ၸီႇဢၽျၢၼ်ႇ လူင်လၢင် ၼႂ်းႁဵတ်းၽေး ပၢင်ႁႃ တၢၼ်ႇႁွမ်တၢင်းတၢၼ်ႇ ဢၶၢၼ်ႇ မိူဝ်းထိုင်မိူဝ်းထွမ်ႇ ဝဵင်းမိူဝ်းထိုင်မိူင်းထွမ်ႇ ၼႂ်းပႃႇၶၢၼ်ႇ ၶိင်ႇဝၼ်းၼႂ် ၽူႈမၢၵ်ႈၼႆၼေႃႈ ႁဵတ်းဢၼ်လႂ်ၵေႃႈ ၸႂ်ၸပ်းဢၼ်ၼၼ်ႉ ၶၼ်ၶၼ်ဝႆးဝႆးၼေႃႈ ၶၼ်ဝၼ်းၼႂ်တွင်းၵႂႃႇ ဢၼ်ႁဝ်း ဢၼိၸ်ႉၸ တုၵ်ႉၶ ဢၼတ်ႉတ ၽုၵ်ႇၸႂ်လႆႈ သမ်ႉဝႃႈၽုၵ်ႇၸႂ်လႆႈ ဢၼ်ၼႆႉၼႃႇ ၵူဝ်မိူၼ်ၼင်ႇပၢၼ်ၽူႈပွၵ်ႈၼၼ်ႉ ဝႃႈသေ ၶျႃႉၽႂ်ၵေႃႈလႆႈတွင်း ၶေႃးမိုဝ်းဢၼ်ၸွင်ႇ ၶေႃးမိုဝ်းႁူၵ်းၸၢင်ႉၵမ်ၵႂၢင်ႈၼၼ်ႉ ဢိူဝ်ႈ ၼႆႉ တၵႃႇယိင်းၸၢႆးၼၼ်ႉ ၼၢႆးပႃႇပူႇႁဝ်းၶဝ်ၼေႃႈ ႁဝ်းႁႃးၶျႃႉတၵႃႇၸႃႉ လႆႈၵမ်သိၼ်ၼွၼ်းၵျွင်းၼႆႉ မၼ်းၵေႃႈဝႃႈ ႁဝ်းယိပ်းမၼ်းပၼ်ၵႅၼ်ႇၸႂ်ႁဝ်းၼႆႉ မၼ်းၵႆႉၵဵၼ်ၼႃႇ မၼ်းၵႆႉဝၢင်ႇဝီႈဝၢင်ႇဝိူဝ်ႈ ယၢမ်းမိူဝ်ႈၸႂ်ႁဝ်းၵႆႉလွင်ႈလွင်ႈလႄႈလႄႈ ၵႆႉမီးၼႃႇ။ မၢင်ပွၵ်ႈၼႆႉ ပေႃးဝႃႈႁဝ်းမိူဝ်းၼွၼ်းၵျွင်းသွၵ်ႈတႄႉၼႆ ၶႅၼ်းၵေႃႈမွၵ်ႇၶႃႈတွင်ၼႆႁိုဝ် မႃးၽႅဝ်ၵျွင်းဢႃႈ ၽိူဝ်ႇမႃးသွၵ်ႈတႄႉ ၶႃႈမႃးၵေႃႈၼႆ သင်ၶုၵ်းၸႂ်လႆႈ ဢုၵ်ႉၸႃႇတိၸိမ်း ပေႃးလႆႈသိမ်းလီ ၶီၸႂ်ၵေႃႈ ၵူၼ်းမိူဝ်းႁၼ်ဢေႈ ၵေႃႈဢၢႆႈၼႆႉႁၼ်ၵူၺ်း ၵေႃႈဢိၵ်ႇၼၼ်ႉႁၼ်ၵူၺ်း ၵေႃႈပဵၼ်မႄႈယိင်းၵေႃႈ ၵေႃႈမႃး ၵေႃႈဢူႈၶဝ်ႁၼ်ၵူၺ်း တၢင်းၵမ်ႇၵေႃႈလႆႈဝႆႉၶႅမ်ႉ ၵေႃႈၶဝ်ႁၼ်ၶဝ်လဵဝ်ၵႂႃႇ တီႈဝႃႈ ၸႂ်ၸပ်းၸႂ်ၸွႆး ဝၢင်းႁူဝ်တင်းၶိုၼ်းၼွၼ်းၵေႃႈဢမ်ႇလပ်း သင်ဝႃႈၸႂ်ၸပ်း ဢၼ်ပဵၼ်ၽႃႇဝၼႃႇတိထၢၼ်ႇ လႆႈလီဝႆႈလီၵေႃႈ ၸႂ်သီၵူဝ်လုၵ်ႈလၢင်းႁၼ် ဢုၵ်ႉၸႃႇတိၸေးလႄႈ ၵၼ်ႉၶုၼ်လုၵ်ႉၶုၼ်ၼွၼ်းၵူၺ်း ၵူဝ်မိုဝ်းလႅင်း ဢၼ်ၼၼ်ႉမၼ်းၵႆႉပဵၼ်ၼေႃႈ။ ယဝ်ႉ ၵမ်းၼႆႉ မၢင်ၵေႃႉ သမ်ႉ ၽူႈၼွၼ်းၵျွင်းၼေႃႈ မိူဝ်ႈမႃးၼွၼ်းၵျွင်းၼႆႉ ပႆႇတၼ်းၶုၵ်းၸႂ်လႆႈသင် သႂ်ႇၶမ်းမႃး ၶုၵ်းၸႂ်လႆႈၸွႆႇ ၶုၵ်းၸႂ်လႆႈၸေး ၵမ်းၼႆႉ ပဵၼ်မိူဝ်ႈႁဵတ်းၵေႃႉၼၢႆးၶဝ်ဢေႈ ၶဝ်မႆႈၵေႃႉမႄႈၼၢင်းၶဝ်ဢေႈ ၶဝ်တေမႆႈၵေႃႉမႄႈၸၢႆးၶဝ်ဢေႈ ထၢင်ႇၼၢႆးၶဝ်မိူဝ်းတႄႉလီဢေႈ ၵေႃႈၵူဝ်ပိူၼ်ႈမိူဝ်းၼွၼ်းၵွႆးၶဝ်ႁိုဝ် ၵေႃႉၼႆႉတေမိူဝ်းလဵၼ်ႈႁိုဝ် ၵေႃႉၼႆႉတေမိူဝ်းလဵၼ်ႈႁိုဝ် ၸႂ်ၸပ်း ၼႆႉၵေႃႈၼွၼ်းလပ်း ၽွမ်ႉမိူဝ်းလဵၼ်ႈၼႆႉ မၢင်ပွၵ်ႈၵေႃႈ သမ်ႉပဵၼ်မႄႈယိင်းၼေႃႈ ပႃးၵွင်မွၵ်ႇသႃႇတွင်ၼႆႉ မိူဝ်းၼွၼ်းၵျွင်း ၽိူဝ်ႇၶမ်ႈမႃး ၸဵၼ်းၸႃး ဢူၺ်းၸၢႆးၶဝ်တေလဵၼ်ႈၽႂ်ၶမ်ႈၼႆဢေႈ ဢူၺ်းၸၢႆးၶဝ်တေၵႂႃႇလဵၼ်ႈၵႃႈလႂ်ၶမ်ႈၼႆဢေႈ ၶႅမ်ႉၼႆၵေႃႈ လုၵ်ႈဢွၼ်ႇႁိုဝ် ၶႅမ်ႉတူၺ်းလုၵ်ႈဢွၼ်ႇႁိုဝ် ဢဝ် ၵေႃႈၵဝ်မီးဝႆႉလွင်ႈတၢင်းပၢႆႈလႄႈ ပေႃးၵဝ်မႃးသွၵ်ႈပဵၼ်ၼၼ်ႉ တေႁိုဝ်ႁႂ်ႈၵွႆး ဝႃႈလႃႈ ၶႅမ်ႉႁဵတ်းၶဝ်ႁႂ်ႈၽၵ်းလဵင်ႉလုၵ်ႈဢွၼ်ႇၵွၼ်ႇယူႇ ၸိူင်ႉၼၼ် မၼ်းၵႆႉလႆႈႁိူၼ်းႁွင်ႇၼႆႉ မၼ်းၵႆႉလႆႈႁိူၼ်းၸၢၼ်းၼႆႉ မၼ်းၵႆႉလႆႈႁိူၼ်းတူၵ်းၼႆႉ မၼ်းၵႆႉမူၵ်းႁိူၼ်းဢွၵ်ႇဝႆႉ ၶႄႇဢူၼ်ႈလႆႈ တႄႉႁဝ်းတင်းၶိုၼ်း ဝႃႈၵေႃႈလပ်းၵႆႉပဵၼ်ၼေႃႈ။ ၵူၼ်းႁွင်ႉတႄႉ ပဵၼ်လႆႈ ၵူၼ်းၸွပ်ႇ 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 ပဵၼ်လႃႈ ၵလႃးႁွင်ႉ ၵေႃႈ မၢင်ပွၵ်ႈမၢင်ၶႃႈ ႁဝ်းတႃႇမိူဝ်းၼွၼ်းၵျွင်း ပႃးၵေႃႈ မွၵ်ႇသႃႇတွင်ၵေႃႈၼေႃႈ ၽိူဝ်ႇၶမ်ႈမႃး သမ်ႉၵႂႃႇလူႇၶဝ်ႈၼႃး ၵူၼ်းမႃးၶဝ်ႈသူၼ် ၵႂၢႆးၶဝ်ႈႁႆႈ ၵူဝ်ပိူၼ်ႈလႆႈမၢတ်ႈ ၵူဝ်ပိူၼ်ႈလႆႈဢဝ် ၵူဝ်ဝူၵ်း ၼၼ်ႉၵေႃႈ ၵူဝ်ဝူၵ်းၵေႃႈ ၵူဝ်ဝူၵ်းပိူၼ်ႈမႃးၶဝ်ႈသူၼ်ႁဝ်း ၼၼ်ႉၵေႃႈ ၵူဝ်ဝူၵ်းႁဝ်းၶဝ်ႈသူၼ်ပိူၼ်ႈ ၼၼ်ႉၵေႃႈ ၵႂၢႆးပိူၼ်ႈမႃးၶဝ်ႈၼႃးႁဝ်း ၼၼ်ႉၵေႃႈ ၵႂၢႆးၵႂႃႇၶဝ်ႈၼႃးပိူၼ်ႈ ၼႆၵေႃႈ မႆႈၸႂ်ထႅင်ႈၵမ်း တီႈၵူၼ်းမီးၵႂၢႆးၵၼ် တီႈၼၼ်ႈၶဝ်ၵဵပ်းတီႈၵေႃႈ တၢင်းမီးၼေႃႈ ၼႆႉ တြႃးၼၼ်ႉၼႃႇ မၼ်းၵႆႉဝႃႈၼၼ်ၵႃႈ လႄႈ ႁဝ်းႁဵတ်းဢၼ်လႂ် ႁႂ်ႈၸႂ်ၵပ်းဢၼ်ၼၼ်ႉ ၼႆဝႃႈ။ ႁဝ်းတွင်ႈသတိဝီႇရိယ တူဝ်ၸဝ်ႈႁဝ်းလီလီ ၼႆၼေႃႈ။ ၼႆ တူၺ်းလူး ၶဝ်ပီႈၼွင်ႉသၢမ်ၵေႃႉၼႆႉ ၵႂႃႇၽႃႇဝၼႃႇ တႄႉတႄႉဝႃႈဝႃႈ ဢူႈမႄႈၶဝ်သင်ႇသွၼ်ဝႆႉၼႆ ဢၼိၸ်ႉၸ မၼ်းႁဵတ်း တုၵ်ႉၶသ ဢၼတ်ႉတ ၼၼ်ႉ မီးၸႂ်ၼၼ်ႉ ၽုၵ်ႇၸႂ်လႄႈ ၽုၵ်ႇၸႂ်လႄႈ ၶႂ်ႈပဵၼ်ပႃလူင်ဝႃႈ ၶႂ်ႈပဵၼ်ငိူၵ်ႈလႄႈ ဢပျေႃႇၼႃႇဝႃႈ ပဵၼ်ၸႂ်ၶဝ်ဝႃႈ ၶႂ်ႈၸၢင်ႈႁႂ်ႈလဵင်ႉ တူၼ်ႈၵႃၵႂႃႇမႃးလူး မၼ်းၸႂ်လႃႈၸႂ်လႃႈ ၵေႃႈၵၢၼ်ၼွၵ်ႈပၢႆႇၶဝ် ႁဵတ်းတီႈၼင်ႇၵႃႈၼႆႉ မႃးတေႃႇတႅၵ်ႇၶႆႈၶႅင်ႇ ၵွပ်ႈပိူဝ်ႈမၼ်းၶႅၼ်းတူဝ် သိုပ်ႇၸိုဝ်ႈၸိုဝ်ႈလႄႈ ၵႃႈၼႆႉ ၸွင်ႇမႃးၶိုၼ်းႁဵတ်းလၢႆၵၢႆႇၸၢပ်ႈဝၢၼ်ႈၼႂ်း ၶိင်ႇတိူဝ်းမိူင်းၶမ်း လႅၼ်မိူင်းပႃႇရႃႇၼသီႇ တီႈၼိုင်ႈၼၼ်ႉ မီးဝၢၼ်ႈပီႈၼွင်ႉမူႇသိူဝ်းဝႃႈ ၵႃႈၼႆႉ မၼ်းတေၵႂႃႇတႆႇမူႇသိူဝ်းၵႃႈ မၼ်းၶႅၼ်းတူဝ်ၸိုဝ်ႈလူး မူႇသိူဝ်းၼႆႉ သွၵ်ႈၵႂႃႇလူး ငၢႆႈလႄႈ လႄႈ ၸိုင်ၼိုင်ႈၼင်ႇမူၺ်းၼႃႇ ဢၢႆႈႁွမ်ပႃးလမ်းၵေႃႈ ဝူင်ႈတၼ်းဝႃႈ ဢၢႆႈႁွမ်ပႃးလမ်းၵေႃႈ ၸမ်ၶမ်းၵီႈလွၵ်ႇ ၵီႈမွၵ်ႇ ၵမ်းမႃးၼႆႉ တေမႆႈၶႆႈၶိူဝ်းၼွင်ႉ ၼႃႈၵၢတ်ႇတႄႉ ပဵၼ်လုၵ်ႈၶဝ်ပူႇလၢၼ်ႇ တႄႉလႄႈ ဢူဝ်ႈဢွၵ်ႇၼႄပျႃး ၵွပ်ႈပိူဝ်ႈ ၸၢတ်ႈၵွၼ်ႇဢွၼ်ၼႃႈ ၽဝၸၢတ်ႈၵဝ်ႇဢၼ်ၼၼ်ႉဝႃႈ ၶႂ်ႈလႆႈႁၼ် ၶႂ်ႈႁၼ်တူဝ်ၽိူၼ်ၽႃႉ တၢင်းသဵင်ႈသုတ်းၶွင်ဝႆႉၸေး ၸႃႉၼႆႉ ၸွင်ႇလႆႈမႃးပဵၼ်ၼႃႈတၢင်းၸိူဝ်းၶဝ် မူႇဝႃႈၸိူဝ်းယူႇလွႆၸေး ထိုင်ၵၢင်ၼၼ်ႉယဝ်ႉ ၼႆဝႃႈ မီးသိူဝ်းဝၢၼ်ႈၼိုင်ႈ လင်ႁိူၼ်းမီး 50 ပၢႆ လင်ႁိူၼ်းမီး 50 ပၢႆဢႃႈ မီးသိူဝ်းဝၢၼ်ႈၼၼ်ႉၵေႃႈ ဢမ်ႇတွၼ်ႉၵိၼ်ၽၵ်းၶဵဝ်ၵေႃႈ ဢမ်ႇတွၼ်ႉလႆႈၵိၼ်ၼေႃႇၵိၼ်ၼၢင်းၵေႃႈ ၵိၼ်ၼိူဝ်ႉၵိၼ်ၼင် မၢင်တၵ်း ယိုဝ်းၵေႃႈတၵ်း ၽၼ်းၵေႃႈမႅၼ်ႈ လႅၼ်ႈၵေႃႈဝႆး ၵွင်ႈၶဝ်ၵေႃႈ ၵွင်ႈပဵၼ်ၾႆးမၼ်း မၢတ်ႈယိုဝ်းၵၼ်လႄႈၼႃႇ။ ၼၼ်ႉၼေႃႈ ၵေႃႈ ၵေႃႈလႄႈ ယိုဝ်းသၢႆၵေႃႈတၢႆဢႃႈ။ ၵွင်ႈၶဝ်ၵေႃႈ ၵွင်ႈၵျႃႉတႄႉတႄႉၵေႃႈ ပၼ်မူႇသိူဝ်းၸဝ်ႈဝၢၼ်ႈၼၼ်ႉၵေႃႈလႆႈ ယဝ်ႉ ၶၼ်မီးမူႇသိူဝ်းသွင်ၵေႃႉၽူဝ်မေးဝႃႈ မူႇသိူဝ်းသွင်ၵေႃႉၽူဝ်မေးၼႆႉ ၸိုဝ်ႈမၼ်းဝႃႈႁိုဝ်ၼႆၼႆႉ ပေႃးဢမ်ႇလၢတ်ႈၸိုဝ်ႈမူႇသိူဝ်းမၼ်းၵေႃႈ သမ်ႉဢမ်ႇႁူႉၼေႃႈ။ ၵႃႈဢၼ်ပဵၼ် ၸိုဝ်ႈၽူဝ်မၼ်း ႁွင်ႉၸိုဝ်ႈၸႃႇလေႃးဝႃႈ၊ ၸိုဝ်ႈၸႃႇလေႃး။ ၸိုဝ်ႈမေးမၼ်းၼၼ်ႉ ႁွင်ႉဝႃႈ ဢီႇၼႃႇၶႄႉဝႃႈ။ ၸႃႇလေႃး ဢီႇၼႃႇၶႄႉဝႃႈၼႆ။ ၸိုဝ်ႈမေးမၼ်း ဢီႇၼႃႇၶႄႉ၊ ၸိုဝ်ႈၽူဝ်မၼ်း ဢီႇၸႃႇလေႃး။ ဢေႃႈ ဢၢႆႈၸႃႇလေႃး။ ယၢမ်းမီးမူႇသိူဝ်းၵေႃႈ ၵိၼ်လမ်ၸွင်ႇၵၢင်ၼႆႉ ၽၢၼ်ႇပလၢမ်းဢၼ်ၼႃႈတွၼ်ႈတဝ်ႈ ဝႃႈပိူဝ်ႈတီႈယူႇသႃႇလဝၼ်း တၢင်းႁဝ်းဝႆႉတဵမ်ၵဝ်ႇပၢၼ်သိူဝ်း မူႇသိူဝ်းဢၢႆႈၸႃႇလေႃးၵေႃႈ တႄႉတႄႉၼႃႈ ဢၢႆႈၼႃႈၶႄႉ သွင်ၶႃပဵၼ်မူႇ ပဵၼ်ၽူဝ်ပဵၼ်မေး ဢိူဝ်ႈ ပဵၼ်မဝ်ႇၵၼ်ယဝ်ႉ ဝႆႉၵႃႈ တီႈဝႃႈၸႃႇလေႃးၼႆႉ ပေႃးဢမ်ႇမီးၵေႃႈ ၵႃႈလႆႈႁႃၵိၼ်ၼေႃႈ။ ၵူၺ်းၼၼ်ႉၼႆႉ ပႆႇဝႃႈ မူႇသိူဝ်း သွင်ၵေႃႉၽူဝ်မေးၵေႃႈ ႁဝ်းယင်းၸၢင်ႈပဵၼ်ၵႆႉပဵၼ်ၸႃႇလေႃး။ ၵမ်းလေႃႇမၼ်းၵေႃႈ ၵမ်းလေႃႇမၼ်းဢွၵ်ႇ ၵမ်းလေႃႇၵူႈပီႈ ၵမ်းလေႃႇၵူႈၼွင်ႉဝႃႈ ၵူႈမီးၵေႃႈ ႁဝ်းၵေႃႈပဵၼ်ၸႃႇလေႃးဝႆႉၵေႃႈ ႁဝ်းၵေႃႈ ပဵၼ်ဢၼ်ၼႆႉ ႁႃၵိၼ် ၵေႃႈလႆႈ ယူႇ ၼၼ်ႉၼႆႉ ၶႃၽူဝ်မေးၼႆႉ ပေႃးဝႃႈ ၵႃႈၼမ်ႉၵေႃႈ ဢမ်ႇလႆႈပႃ ၵႃႈၼမ်ႉၵေႃႈ ဢမ်ႇလႆႈႁွႆ၊ ၶိုၼ်ႈလွႆၵေႃႈ ဢမ်ႇလႆႈတဝ်ႇ၊ ၶဝ်ႈလဝ်ႈၵေႃႈ ဢမ်ႇလႆႈလႅင်း။ ၶႃၽူဝ်မေးၼႆႉ တိုၼ်းႁႃၵိၼ်ၵႅၼ်ႇဢႃႈ။ ၵႃႈၸွမ်းပီႈၸွမ်းၼွင်ႉၵေႃႈ ဢမ်ႇလႆႈ ပေႃးၶၢမ်ႇၵႂႃႇၼႆ ပိူၼ်ႈလႆႈၵၢင်လႆႈၽၢၼ်းဝႃႈ ပိူၼ်ႈလႆႈမူလႆႈမီဝႃႈ။ ပေႃးၶႃၵႂႃႇ ပေႃးၼႆ တေလွတ်ႈလီလီ ဢီႈသင်ၵေႃႈ တိုၼ်းလႆႈ။ ပေႃးၶႃၵႂႃႇၸွမ်းပိူၼ်ႈ လမ်းၵၢင်လမ်းၽၢၼ်းၵေႃႈ ဢမ်ႇလႆႈ၊ ၽူဝ်မၼ်းၵႂႃႇၸွမ်းပိူၼ်ႈၵေႃႈ ဢမ်ႇလႆႈ၊ မေးမၼ်းၵႂႃႇၸွမ်းပိူၼ်ႈၵေႃႈ ဢမ်ႇလႆႈ၊ မေးမၼ်းၵႂႃႇၸွမ်းပိူၼ်ႈ ႁႃပႃၵေႃႈ ဢမ်ႇၺႃး။ ၽူဝ်ၵႂႃႇၶိုၼ်ႈလွႆလႃး ၶဝ်ႈပႃႇၶႃးပႃႇႁူၵ်းၵေႃႈ တိုၼ်းလႆႈၵၢင်လႆႈၽၢၼ်း။ မၼ်းၵေႃႈဝႃႈၶႃႈၼေႃႈ။ ၼႆဝႃႈ ယႃႇပေၵႂႃႇၸွမ်းႁဝ်းလႃႈ ဢၢႆႈၸႃႇလေႃး ၼႆဝႃႈ။ ၸဝ်ႈမႂ်းႁေႃႈ သမ်ႉဢွၵ်ႇတၢင်းမႂ်း၊ ၸဝ်ႈမႂ်းပႂ်ႉ ယိုဝ်းသမ်ႉၸပ်း ပုၼ်ႈသုတ်းလပ်းၵွႆး။ ၵေႃႈ ဝၢတ်ႇဝၢတ်ႇ တၢင်းမႂ်းႁွႆးႁၼ်လၢႆလၢႆ ယႂ်ႇၵႃႈလႃႈ။ ပဵၼ်သင် သမ်ႉသင် ၼင်ႁႂ်ႈပၼ်မႂ်း ၵမ်းသွင်သၢမ်ၼိဝ်ႉ။ ၼိဝ်ႉ ပေႃးဝႃႈ ၼင်မႂ်းပၼ်မႂ်းၵိၼ်ယူႇ။ တေၵေႃႈ မႄႈယိင်းၵၼ်ဝႃႈ ၵၢၼ်ၶီႈဢႃႇၵၢတ်ႇ ၸွမ်းႁဝ်းလႃႈ။ ဢီႇၼႃႇၶႄႇ ၼႆဝႃႈ ပေႃးၵၢၼ်ၼႆႉ ၵႂႃႇတႄႉ တူဝ်ၼႆႉ မၼ်းလႆႈၵိၼ်ၼႆဝႃႈ။ ၵူၺ်းမႃးႁိၼ်ၵေႃႈ ၺႃးပႃ ၵႃႈၵူၺ်း သမ်ႉႁိုဝ်ၵေႃႈ ၺႃးပူ။ ၼၼ်ႉလႄႈ ၵေႃႈ သူၸဝ်ႈၸွမ်းႁဝ်းၼႆလႄႈ လႆႈၵႂႃႇၸွမ်းပိူၼ်ႈ လႆႈၸူးဢဝ်ပဵၼ် ၵူၼ်းမီးသိၼ်ၼႆႉ။ ဢဝ်ပဵၼ်မူႇသိူဝ်း မီးသိၼ်ၼႆႉ ၼႆႉ ဢၼ်ၵႂႃႇၸွမ်းပိူၼ်ႈတႄႉ ၵူၺ်းၵႃႈ ပိူၼ်ႈႁႃၵိၼ်လႆႈယူႇယဝ်ႉ။ ၵမ်းၼႆႉ သမ်ႉပႃးၸၢၵ်ႈၵွင်ႈၼေႃႈ သမ်ႉမႃးၶႅၼ်းတူဝ်ထိူၼ်ႇၸိုဝ်ႈႁိုဝ် ၵမ်းၼႆႉ သမ်ႉမႃးတႄႇပဵၼ်လုၵ်ႈၶႃၵမ်းၼႆႉ မႃးတႄႇပဵၼ်လုၵ်ႈပီႈမေးမၼ်းဝႆႉၵေႃႈ ၶဝ်ႈဝၢင်းတွင်ႉသၼ်ႇထေႇပႃႇမၼ်း ၵွပ်ႈပိူဝ်ႈမုၼ်သႅင်ၶမ်းလႅင် ဢလွင်းၵမ်ႇမုၼ်သၼ်ယႂ်ႇၵႂၢင်ႈ လူင်းတႄႇၵၢင်တီႈၽႃပၢင် ယၢမ်းမႃးၼႃႇၼၼ်ႉ ပဵၼ်ၶုၼ်လီၸွမ်းၸၢႆးၵေႃႈ ယွတ်ႈမုၼ်ၶမ်းသမ်ႇၽႃႇ ၸၢတ်ႈၵွၼ်ႇပဵၼ်ၼွင်ႉပၢႆ ပိူၼ်ႈလႄႈၶႅၼ်း ၶတ်းတဝႃႇၵွႆႈၸေး။ ၼင်ႇၼႆ ၸင်ႇလႆႈလူင်းၵႄႇဝၢင်းတွင်းၼႆႉ ၼၵေႇတေၼႃႇဝၵေႇ ၸယၢင်ႇၼင်ႇ ဢၼ်ၼႃႇပဵၼ်ၼၢႆးၼၶေး ၵႅၼ်ႇၼွၼ်းၽၼ်းလၢတ်ႈထိင်းၼႆႉ ၼၢႆးၼၶေး ၶႃႈၼႃႇ မႄႈၼေႃႈ လႄႈ ၽၼ်ႁၼ်ၸိူင်ႉၼႆလႄႈ ၽၼ်ႁၼ်ၵွင်ငိုၼ်းၵွင်ၶမ်းလူင် တူၼ်ႈႁူဝ်ဝႃႈ ဢဝ်ၵႂႃႇၸၢႆႇၵေႃႈဢမ်ႇလႆႈ ဢမ်ႇဢဝ်ၵႂႃႇၸၢႆႇၵေႃႈဢမ်ႇလႆႈၸၢႆႇဝႃႈ။ ၽၼ်ႁၼ်ၵွင်ၶူဝ်းလူင် တူၼ်ႈႁူဝ်ဝႃႈ ဢဝ်ၼိုင်ႈၵေႃႈဢမ်ႇထုၵ်ႇဝႃႈ။ ၵမ်းၼႆႉ မိူဝ်ႈလဵဝ်မႃး ၶႆႈၶုၼ်ၶူဝ်မၼ်းၼႆႉ ဢၢႆဢၢႆဢၢႆၼေႃႈ ၼႆၶႄႈၼၼ်ႉ ဝႃႈ ၼႆဝႃႈ ၶမ်ႈဝႃးဢဝ်ၼွၼ်းၽၼ်ၼႆ သူၶႂ်ႈႁူႉ ၽၼ်ႁၼ်ၵွင်ငိုၼ်းၵွင်ၶမ်းလူင် တူၼ်ႈႁူဝ်ၵေႃႈဢမ်ႇလႆႈၸၢႆႇ ၽၼ်ႁၼ်ၼႃႇ ၵွင်ၶူဝ်းလူင် တူၼ်ႈႁူဝ်ၵေႃႈဢမ်ႇလႆႈၼိုင်ႈ။ ဢၼ်ၼၼ်ႉ မၼ်းပဵၼ်ၼင်ႇၼႆ သူဝႃႈ ၼႆဝႃႈ ၶုၼ်ၸေႇတီႇၼၢင်းဢႃႈ ၼႆၼေႃႈ။ ၽႃႇၵုမ်ႇၼႆႉၵေႃႈ ထၢမ်ၵၼ်ၵႂႃႇ သင်ၼႆ ၵေႃႈ မူႇၸုၶဝ် တေႁၢမ်ႈၵူႈလူး ၵေႃႈဝႃႈ တြႃးဝႃႈ ၶဝ်ထၢမ်ၵၼ်ၼႆၵေႃႈ ၼၼ်ႉၼႃႇ ႁဵတ်းၼၼ်လႄႈ ပဵၼ်သင်ၼႆဝႃႈ ပေႃးလႆႈၽၼ်ၵႂႃႇဝႃႈၼႆလႄႈ မုၼ်ၼၢၼ်းၼၢႆး ဢၼ်ၼၢၼ်းမီးမၼ်း ဢမ်ႇမႃးၼႆမႆႈ ပေႃးဝႃႈမႃးယဝ်ႉ ၼႂ်းဝၢၼ်ႈၶဝ်ၼႆႉ တေႁႃၵိၼ်ၼၼ်ႉၵေႃႈ လႆႈၵိၼ်ၵူၺ်းၼေႃႈ လႆႈၵိၼ် ၶုတ်းလိၼ်ၵေႃႈ ၺႃးၵုၵ်း ၶုတ်းလိၼ်ၵေႃႈ ၺႃးမႅင်းမၼ်း ၶိုၼ်ႈလႆႈတၼ်းၵေႃႈ ၺႃးမီးၺႃးတၢင်း ဢူဝ်း ၵႃႈၵေႃႈ တိုၼ်းလႆႈလႆႈဢႃႈ ၸူဝ်ႈလွင်ႈမႃး ၸဵမ်ၼႂ်းဝၢၼ်ႈၶဝ်ၼႆႉ လႆႈ ဢီႈလိုဝ်ႈၵေႃႈဢမ်ႇလႆႈ ဢီႈလိုဝ်ႈၵေႃႈဢမ်ႇလႆႈ ၶဝ်ႈႁႃႉ ၶဝ်ႈႁူၺ်ႈၵေႃႈဢမ်ႇလႆႈၸဝ်ႈ ၶဝ်ႈလဝ်ႈၵေႃႈဢမ်ႇလႆႈလႅင်း ႁႅၼ်းတူၺ်းၵေႃႈ ဢမ်ႇႁၼ်ႁူင်းပိုင်ႈ ဢမ်ႇႁၼ်ႁူင်းမူတ်ႉ ၵႂႃႇၶုတ်းၵႂႃႇၶူတ်ႉၵေႃႈ ဢမ်ႇႁၼ်ႁူင်းဢူၼ်ႈ ပေႃးၵႂႃႇႁႃပႃ ဢမ်ႇႁၼ်ႁွႆးမူၼ်ႈၵိၼ်လူး ပေႃးၵူၺ်းမႃးယိုၼ်ႈၼၼ်ႉ ႁွႆးတေႃႇလၢႆလၢႆ ၵႂႃႇမိူဝ်ႈလႂ် လႆႈမႃးၵေႃႈ ၵႂႃႇၶျွၵ်ႉမိူဝ်ႈလႂ် လႆႈမႃးႁႂ်ႈၶဝ် ၶဝ်လဝ်ႈၶဝ်ဝႆႉၵႂႃႇၵေႃႈ ယႃႇသင် မၢင်ၶိုၼ်ႈလွႆၵေႃႈ တေလႆႈတိုဝ်းယိုဝ်း ၶိုၼ်ႈၵိုင်ႇၶိုၼ်ႈၵေႃႈ တေလႆႈ မၢင်ပွၵ်ႈၵေႃႈလႆႈၼေႃႈ မၢင်ပွၵ်ႈၵေႃႈ ၵႂႃႇသင်ႇၵေႃႇၽၵ်းယီႈၽၵ်းႁိူၵ်ႈ မၢင်ပွၵ်ႈၵေႃႈ လႆႈၽၵ်းလၢင်း ၵေႃႈၵႂႃႇတၢင်းၼၼ်ႉ ၵေႃႈၵႂႃႇလႆႈၽၵ်းၵူၼ်းၽၵ်းမိူင်း မၼ်းမႃး ဢၼ်ၶႅင်လႆႈတဝ်ႈမၢၵ်ႈဝႆႉ ၵေႃႈလႆႈၵိၼ်တဝ်ႈၼၼ်ႉ ဢၼ်ၶႅင် ၶဝ်ႈဝႆႉၵၢၼ်ၶႅင် ယၢမ်းၽၵ်းၶႅင်ၵွင် ၶိုၼ်ႈၵွင်ၵၢၼ်ၶႅင် ၶႅင်ယၢႆးယၢင်ႇၵမ်းၼႆႉ လႆႈသိုဝ်ႉမိူဝ်ႈ ဢလူဝ်း မူႇသူဝႃႈၼၼ်ႉ ၵူၺ်းယွမ်တႄႉ။ ၶဝ်ၵေႃႈ ၵိၼ်ၶဝ်ႈၵမ်ၶေႃး၊ ၶဝ်ၵေႃႈ ၵိၼ်ၶဝ်ႈၵမ်ၶေႃး၊ လႆႈၵိၼ်လိူင်ႈ လႆႈၵိၼ်တၵ်း ၼွၼ်းၵေႃႈဢမ်ႇလပ်း ၵိၼ်ၵေႃႈဢမ်ႇဝၢၼ် ႁဵတ်းၵၢၼ်ၵေႃႈဢွၼ်ႇ။ ၵႃႈလႄႈၶိုၼ်ႈလႄႈၶိုၼ်ႈ ၵႃႈလႄႈလၢႆလၢႆ ၼႆယဝ်ႉ သမ်ႉပႃးလႆႈသိပ်းပိူင်မႃး လႆႈ ၵမ်းၼႆႉ သမ်ႉလႆႈ မႃးထႅင်ႈႁူႉ ႁႃႈႁူၵ်းၸဵတ်းပိူင်မႃး ၵူႈႁႃႈႁၢင်ႈၵေႃႈဢမ်ႇလႆႈၼႃႇ ၶူပ်ႇ ဢၼ်ဝႃႈၶူပ်ႇမႃး ၶူပ်ႇၵေႃႈတေလႆႈၼႃႇ လႆႈၸဵတ်းပိူင်ၼၼ်ႉၼႃႇ။ ၵမ်းၼႆႉ ၶဝ်သမ်ႉမႃးဢုပ်ႇၵၼ်ဝႃႈ မႃးဢုပ်ႇၵၼ်ၼႃႇ ပဵၼ်ၼႃႇ ဝၢၼ်ႈႁဝ်းၼႆႉ ပႄႉႁႅင်ႈ ႁႃၵိၼ်သင်ၵေႃႈဢမ်ႇလႆႈလႃးလႃး ၶဝ်ႈလႆႈလႃးၵေႃႈ လုတ်ႈၼႃႈႁွႆ ၺႅဝ်းၵုင်ႈ လုတ်ႈႁွႆ ၺႅဝ်းၵုင်ႈတဝ်ႈ ပေႃးမႃးမူၼ်ႈၼႃႇ ၶဝ်ႈၼႂ်းဝေႇၼႃႇ ႁဝ်းယင်းပဵၼ်လုၵ်ႈတူႇလႅၼ် ၵေႃႈပဵၼ်တူဝ်တွၼ်ႈ ႁူဝ်ႁွၼ်ဢွၼ်ႇ ႁဝ်းလႆႈၺႃးတႄႉ ၼင်ႇလၢတ်ႈသၢၵ်ႈၶဝ်လႃးလႃး ႁႃတၢင်းႁူဝ်ၵၢင်ပၢင်တႆး တတ်းၶၢႆယီႈယႃႈယိူင်း တိုၼ်းဢၼ်ၵႆၵႆ ႁွၼ်မႃးသေမိူဝ်ႈ ႁဝ်းတေၵိုတ်းၼွၼ်း ႁဝ်းဝႃႈႁဝ်းတေၵႂႃႇတူင်ႇမႃးလီမႃးလႃး ၸူႉလႆႈမႃး ပီၼိုင်ႈ သမ်ႉပေႃးပၢႆမႃး ဢေႇဢေႇဢေႇၼႆ မေႃလႆႈၵိၼ်ၼႃႇၽၵ်းၼႃႇလီၽၵ်းၵျႃႉသေၵေႃႈ ႁဝ်းၵေႃႈတေၸပ်းမႅၼ်ႈယေႃးၵႃႇၼႃႇႁူတွင်း ၶိုၼ်ႈၵုင်းၶိုၼ်ႈလွႆၵႂႃႇၵေႃႈ တေလႆႈလႆႈၽၵ်းၵုၺ်ႁီႈလႄႈ ၽၵ်းႁီႈၵုၺ်ၽၵ်းယုင်းယဝ်ႉ ၽူဝ်မႃးၼႂ်းၼမ်ႉၼႂ်းၼွင် ၶိုၼ်ႈၼွင်ၵွင်ၸဵၼ်ႇၼႃႇ ၸႃႉလႆႈတင်းၽၵ်းတူၵ်းၽၵ်းလိူင်ႈၽၵ်းဢၼ်တႃႇဢေႃႈ ၶီႈယႃႈၼႃႇလႆႈမႃး ယၢၼ်ၵိၼ်သုင်ၵေႃႈ ဝိၼ်ၽၼ်းၽူႈမေႃယူႇ ဢေႃႈ ဢေႃႈ သမ်ႉပေႃးတၢၼ်ႇၼၼ်ႉ ပိူၼ်ႈဢဝ်တိုဝ်းႁူဝႃႈ ဢူဝ်ႈ တေႁူ လႆႈမႃးၵူပ်ႉပၢႆလူးၼႆႉ ႁဝ်းလႆႈၵွတ်ႇၼႃႇၵႅၼ်ႇယၢၼ်ၼႆႉ ၵူႈပွၵ်ႈၼႆႉ ႁဝ်းယိုဝ်းၵေႃႈယိုဝ်း တိူဝ်ႉၵိၼ်ၼိူဝ်ႉၵူႈတႃႇၵိၼ်ၼင်ၵူႈဝၼ်း မိူဝ်ႈလဵဝ်ၼႆႉ ၺႃးသင်ၼႆႉ ဢႃးလူဝ်း ႁဝ်းတေလႆႈမႃးၸုင်ႇၵၼ် ဢုပ်ႇၵၼ်ၶဝ်ဝႆႉ မၼ်းပႃးလႆႈႁၢင်ႈဝၢၼ်ႈႁဝ်းၼႆႉ ၼႆဝႃႈ။ ၵမ်ႈၽွင်ႈ သင်ၸိူဝ်ႉႁူႉၺႃးလႆႈ ပႃးလႆႈ ႁဝ်းလုၵ်ႉသုင်ၼႃႈ ပၢၼ်ၼႆႉ ၸဝ်ႈလႆႈပဵၼ်ယူႇ ႁႃၵေႃႈဢမ်ႇလႆႈ ၼႆဝႃႈ။ ၵမ်ႈၽွင်ႈ သင်ဝႃႈ မၼ်းပဵၼ် မၼ်းၸႂ်ႈၸိူင်ႉၼၼ် ႁဝ်းယင်းႁဵတ်းမႃး ၵႃႈလႆႈမၢၼ်ႇၸဝ်ႈလႃႈ။ ၵမ်ႈၽွင်ႈ သင်ဝႃႈ ပႃးလႆႈ တႄႉဝႃႈ ႁဝ်းၸိူဝ်းမီးလုၵ်ႈဢွၼ်ႇ မီးမႃးၼႆႉ မီးဢူးငူဝ်း ၼႆဝႃႈ လႆႈႁဝ်းၵႅၼ်ႇၼႆႉ ႁႃၵိၼ်မႃးႁဝ်းၼႆႉဝႃႈ။ ၵမ်ႈၽွင်ႈ သင်ဝႃႈ ပေႃးမၼ်းမီးဢူး မၼ်းမီးမႃးၼႃႇ ဢူးၶႅၼ်းၼၼ်ႉ ၶႅၼ်းလႆႈယူႇၼေႃႈ။ ဢူး မၼ်းၼမ် မၼ်းၵေႃႈမၼ်း ၵေႃႈလႆႈၼၼ်ႉ ၶႅၼ်းလႆႈၼမ် ၼၼ်ႉၼႃႇ ၼၼ်ႉၵေႃႈ ၸႂ်ႈ သမ်ႉမႃးလႄႈ ၵမ်းၼႆႉ တေၼၼ်ႉၼေႃႈ တေၵႂႃႇထၢမ်တူၺ်း မေႃၽီ မေႃၼႂ်းမိူင်းၵေႃႈ မႆႈပႃးၵႂႃႇ မိူဝ်ႈသြႃႇပေႇတၢင်ႇၼႂ်းမိူင်းၵေႃႈလႆႈ ၵေႃႈလႆႈၵႂႃႇမိူဝ်းသြႃႇပေႇတၢင်ႇလူင် မႆႈ သြႃႇပေႇတၢင်ႇလူင် ၶဝ်ၵေႃႈ ၸဝ်ႈသင်မိူဝ်းသၢၵ်ႈလူင် ၼႆႉမီးပၢင်လႄႈ ဝၢႆးလင်မႃးလႆႈ ဢဝ်လူၺ်ႈဢဝ်သင် မႃးၵႆႉမိူဝ်းၵိၼ်ၼၼ်ႉၼေႃႈၵေႃႈ ၵေႃႈၶဝ်ၶိုၼ်းမိူဝ်းမိူဝ်းလႄႈၵေႃႈ ၶိင်းၵေႃႈထၢမ်ၶဝ်တႄႉ လႄႈ မိူဝ်ႈလဵဝ် မၼ်းသူႇဢမ်ႇမႆႈ မီးသၢၼ်ၼႃႇ။ ၶႃႈၵေႃႈမႆႈၵိၼ်ၼေႃႈ၊ ၵူႈၵေႃႉမႆႈၵိၼ်ၼေႃႈ၊ မႆႈၵိၼ်ၶႃႈ။ လီၵေႃႈ တိူဝ်ႉလူး၊ ႁႃၵေႃႈ ႁႃလူး။ ၼေႃႈ။ ၵူၺ်းဝႃႈ ႁဝ်းတေသၢမ်ႁူႉ သူတႃႇတူၺ်းလူး။ သူလႃႈ ဝႃႈတီႈႁဝ်း လႃႈ တီႈႁဝ်းမႃးႁူႉ မႃးတႃႇတူၺ်းၵႃႈလႃႈၵေႃႈ တႄႉဝႃႈ ႁူၼ်ၼၼ်ႉ မီးလွၼ်ႉႁႃႉ မၼ်းမီးလွၼ်ႉၵိူတ်ႇမႂ်ႇ မီးၵေႃႉၼိုင်ႈ သူၸႅတ်ႈသဵင်ႈတူၺ်း လွၼ်ႉၵိူတ်ႇမႂ်ႇ သူႁၢမ်ႈလႆႈၵိၼ်။ လွၼ်ႉၵေႃႉၵိူတ်ႇမႂ်ႇၵေႃႈ ၵေႃႈဝႃႈ သူႁူႉၼႆၵေႃႈ တၢၼ်ႇတူၺ်း သူလူႇပႅတ်ႈယဝ်ႉၵေႃႈ ၵေႃႈဝႃႈ ၶဝ်ၶႂ်ႈယူႇဝၢၼ်ႈၶွင်ၶိုၼ်း သင်သေၵေႃႈ မၼ်းမီးလွၼ်ႉႁႆႈ ၶဝ်ပတ်ႉဢွၵ်ႇမႃး မႃးဢုပ်ႇၵၼ် မႃးၸူဝ်ႈမႃးၸႄႈၶဝ်ၼၼ်ႉၼေႃႈ။ ၼႂ်းဝၢၼ်ႈၼၼ်ႉၼႆႉ မီးလုၵ်ႈဢွၼ်ႇၵိူတ်ႇႁႆႈဝႃႈ လွၼ်ႉၶဝ်ႁႆႈ ထၢင်ႇ လွၼ်ႉမၼ်းၼႆႉ ယဝ်ႉႁႆႈ ဢီႇၼႃႇၶႃႈ ဢီႇၼႃႇၶီႈ ၶဝ်လႄႈၶဝ်ၼေႃႈ ၶဝ်ၵေႃႈပၼ်ႁႂ်ႈၶိုၼ်းၵေႃႈ တင်းၶိုၼ်းၵေႃႈ မႆႈလႅပ်ႈၵေႃႈ ၼႂ်းဝၢၼ်ႈၵေႃႈ မၼ်းၵေႃႈမႃးတင်း 3 ဝၼ်းၼႆႉ ႁႆႈသေသေ ၵမ်ႈၽွင်ႈ သၢမ်ဝၼ်း တူဝ်ၵဝ်ၶႃႈၼႆႉ တေဝႃႈ ၵိူတ်ႇဢွၵ်ႇမႃး ပႆႇႁႂ်ႈ ႁႂ်ႈမၼ်းပႆႇၵိူတ်ႇ သမ်ႉမႃး ႁႂ်ႈမၼ်းပႆႇၵိူတ်ႇ သမ်ႉမႃး ၵေႃႈလႆႈ ၸွတ်ႇၶွပ်ႇႁႃ တေမီးၽႂ် ႁႃ ၵမ်းၼႆႉ မႃးတူၺ်းမႃးၵႂႃႇတူၺ်းယဝ်ႉ ၶိုၼ်းလႆႈၸႃႇလေႃးႁႃၼႃႇမႃး ဢၢႆႈၸႃႇလေႃးၼၼ်ႉ ဢီႇၼႃႇၶီႈၼႃႇ ဢီႇၼႃႇၶီႈၼၼ်ႉ မီးယူႇ သမ်ႉလႆႈတိတ်းၸဵတ်းလိူၼ်လူး ၵႂႃႇထၢမ်ၸႃႇလေႃးမႃး ၸႃႇလေႃးၼႆႉၼေႃႈ လဵဝ်ၼႆႉၵေႃႈ ယင်း မႂ်းလုၵ်ႈမႂ်းၼႆႉ ယိင်းသိူဝ်ၼႆႉၵေႃႈ ၼႆႉႁူႉတီႈပိူၼ်ႈၼႃႇ ၸဝ်ႈပိူၼ်ႈၼႃႇ တၵ်းတေတၢင်ႇၼႂ်းမိူင်းမႃးဝႃႈ မီးလွၼ်ႉႁႆႈၼႆဝႃႈ ၼႆၵႅင်ၼႆ ၼႆႉႁူႉလႄႈ ပိူၼ်ႈၵေႃႈၶဝ်ၵေႃႈ ၵမ်းၼႆႉ မိူဝ်ႈၵႂႃႇၵေႃႈ ၸင်ႇပၢင်းၶဝ်ၵေႃႈ လႄႈ ႁႆႈၼႃႇ လႄႈဝႃႈ တီႈမိူဝ်ႈၵိူတ်ႇမႃးၼႆႉ လုၵ်ႈၵေႃႈ ဢမ်ႇတွၼ်ႉႁႆႈပေႃး သမ်ႉပေႃးလႆႈ 7-8 လိူၼ်ယဝ်ႉ လႄႈဝႃႈ ႁႆႈဢႃႈ လုၵ်ႈသူၼႆႉ ႁႆႈ ပေႃးႁႆႈ ယႃႇယူႇၼႆႉ ၵေႃႈ ယႃႇယူႇဝၢၼ်ႈၼေႃႈ လွၼ်ႉႁႆႈၼႆႉ မၼ်းလီ ၵႂႃႇၽူႈလီဝႃႈ ဢူဝ်း ၸႂ်ႈယူႇ ၼႃႈၶႄႇ လုၵ်ႈႁၢၼ်ၼႆႉ ႁႂ်ႈတႄႉ ပဵၼ်လီၵႂႃႇၼႆမႂ်း ၼႆၼေႃႈ။ ၸိူဝ်းသူၵေႃႈ ၵူႈၸၢတ်ႈလွၼ်ႉၼၼ်ႉ တေမႃးထၢမ်ထႅင်ႈလႃႈ တၢင်ႇႁိူၼ်းတၢင်ႇယေး ပေႃးထၢမ်ဝႃႈ ၽႂ်ၵေႃႈ လွၼ်ႉႁႂ်ႈလႆႈၵိၼ်လီၵေႃႈ ထၢမ်ဝႃႈ ၽႂ်ၵေႃႈ လွၼ်ႉႁႂ်ႈလႆႈၵိၼ်လီၵေႃႈ ၸႂ်ႈၵူဝ်တေႃႇ ပႃးလေႃး ၶိုၼ်းပႆၵႂႃႇ ၵူႈၵေႃႉၼႃႇ ထၢမ်ၽႂ်ၵေႃႈဝႃႈ ၵိၼ်လီသူ လွၼ်ႉႁႂ်ႈလႆႈၵိၼ်လီၵေႃႈ ၼႆဝႃႈမႂ်း ၵေႃႈလႆႈတႄႉ ၵိၼ်လီ ပၢတ်ႈၵႂႃႇ ၼၼ်ႉၼေႃႈ။ ၸဝ်ႈၶဵဝ် ပဵၼ်ၽူႈလၵ်ႉၵူၼ်းၸူၼ် ၸဝ်ႈဝႃႈၵႂႃႇ ၶဝ်ယူႇၼႂ်းဝၢၼ်ႈၼႂ်းသူၼ် ႁၢမ်ႈလၵ်ႉဝေႃးၵႂၢႆးလူင် ႁဝ်းမီးလွၼ်ႉၸၢႆးၼႆ ႁဝ်းလွၼ်ႉႁဝ်းႁၢႆဝႆႉလူင် ၶဝ်ၶႂ်ႈႁဵတ်းႁဝ်းၵႂႃႇ ပေႃးဝႃႈၵႂႃႇၼႆ မၼ်းၸႂ်ႈလၢႆး ၵေႃႈၼႆ ပူႇၵၢင်ႉပူႇၸေႇၶဝ် ၵႂႃႇဝၢၼ်ႈၵူၼ်းသူၼ် ဢူဝ်ႈ လူင်းမႃး ပႃးၵွင်ႈပႃးယၢဝ်း ပႃးႁွၵ်ႇ ဢဝ်လႆႈမႆႈ ဢွၵ်ႇႁိုဝ် ဢွၵ်ႇႁိုဝ် လႄႈ လူးၼေႃႈ။ ၵေႃႈထိုင်ယူႇၼႂ်းဝၢၼ်ႈႁဝ်းၼႆႉ ဢိုတ်းတၢႆမႃးၼႆ လႆႈၵိၼ်ၼိူဝ်ႉ လႆႈၵိၼ်ၼမ် လႆႈထၢင်ႇၼႂ်းဝၢၼ်ႈႁဝ်းၼႆႉ ဢေႃႈ လိုမ်းဝၢင်းၶဝ်ပႅတ်ႈလႄႈၵေႃႈလႆႈ လိုမ်းဝၢင်းၶဝ်ပႅတ်ႈလႄႈ ၶဝ်ၵေႃႈပၢႆႈ သွင်ႇဢဝ်ၵႂႃႇယူႇဝၢၼ်ႈၼွၵ်ႈၵႂႃႇ ၵႂႃႇယူႇၼွၵ်ႈဝၢၼ်ႈပိူၼ်ႈၵႆၵႆယဝ်ႉ။ ၵမ်းၼႆႉ ဢလွင်းၽြႃးၵေႃႈ ယႂ်ႇမႃး ယႂ်ႇမႃးလႄႈ တေႃႇမႃးတၢင်ႇၸိုဝ်ႈသႂ်ႇမႂ်ႇ ၸိုဝ်ႈသႂ်ႇ ၸိုဝ်ႈမႂ်ႇသႂ်ႇ ၸိုဝ်ႈလီပၼ်တၢင်း သၵႂႃႇဝၢင်းၸဝ်ႈမၢင်းသႃႇ သမ်ႇၽႃႇယဝ်ႉၼေႃႈ။ ၵမ်းၼႆႉ တၢင်ႇယဝ်ႉ တၢင်ႇယဝ်ႉ ပဵၼ်ၼင်ႇလၢတ်ႈမၢၼ်ႇ ယႃႇပၼ်ၸိုဝ်ႈၶုၼ်ၸဝ်ႈၸွမ်းၸႂ် ၵွပ်ႈပိူဝ်ႈ ၸိုဝ်ႈဢူႈႁွင်ႉဢၢႆႈၸႃႇလေႃး ၸိုဝ်ႈမႄႈႁွင်ႉဢီႇၼႃႇၶႄႇ ဢီႇၼႃႇၶႄႇ တၢင်ႇလၢတ်ႈၽေၶႅင်မီးမႃး။ ၵမ်းၼႆႉ ၸိုဝ်ႈလုၵ်ႈၸၢႆးၼေႃႇ ၶုၼ်ၼေႃႇမၢင်းသႃႇ တၢင်ႇၸိုဝ်ႈဝႃႈ ၸႃႇပတ မီးၼင်ႇၼႆယဝ်ႉၼႆ။ ၸႃႇပတ မႃး မၼ်းပဵၼ်ၸႃႇပတ လႄႈ ၸိုဝ်ႈၶဝ်ၼၼ်ႉ ၸႃႇလေႃး ၸိုဝ်ႈမၼ်းၸဝ်ႈပဵၼ်ၸႃႇပတ သမ်ႉပဵၼ်လုၵ်ႈဢီႇၼႃႇၶႄႇ ၵမ်းၼႆႉ ယႂ်ႇမႃး ပေႃးဝႃႈယႂ်ႇမႃးယဝ်ႉ ဢသၢၵ်ႈလႆႈ 2 ၶူပ်ႇ 3 ပီမႃး ၵမ်းၼႆႉ ၽၢၼ်းႁွင်ႉၶႂ်ႈႁၼ်ၼႃႇ သိူဝ်ဝႃႈႁွင်ႉၶႂ်ႈႁၼ်ၼႃႇ ၸူဝ်းၵႂႃႇ တၢင်းၶိုၼ်း တၢင်းၶိုၼ်း ပေႃးဢုမ်ႈၵႂႃႇႁႆႈ ၵမ်းၼႆႉ သင်ႁူႉမႃးတေမေႃႁႆႈၸိူင်ႉၼႆ ႁဝ်းလႆႈၽၢတ်ႇဝၢၼ်ႈႁဝ်း။ မိူဝ်ႈလႂ်ယူႇမႃးမေႃႁႆႈ ၵဵပ်းလဵၵ်ႉတူဝ်ယႂ်ႇမႃးမေႃႁႆႈ ၵေႃႈလႆႈၶႅၼ်းၼႃႇ မေႃႁႆႈ ၵႃႈလႆႈဢုပ်ႇၶဝ်လႆႈၸူဝ်းၵႂႃႇတူၺ်း တၢင်းၶိုၼ်း တၢင်းၶိုၼ်း သဵင်ဝူဝ်းႁွင်ႉၸူဝ်း တူၺ်းဝူဝ်း ပေႃးလိုမ်းယင်းႁၼ် ပေႃးလိုမ်းယင်းၶႅၼ်းၼႃႇ ပေႃးၵူၼ်းၽႆးၵႂႃႇတူဝ်ထိုင်ၼမ်ပၢႆႈႁႆႈ ယိၼ်းႁွင်ႉၵႂႃႇတူၺ်း ယိၼ်းႁွင်ႉၵႂႃႇတူၺ်း ႁွင်ႉႁႆႈ လႅၼ်ႈၸႂ်လႄႈ ပေႃးၶႃႈၽူႈမီးဢုပ်ႇၵၼ် မၼ်းပဵၼ်ဢၼ်ၼႆ ၼႃႈလိူဝ်ၸႂ် ပၼ်ဢူႈပၼ်ဢိူဝ်ႈ တွၼ်ႈၼမ်ၼႃႇ သုတိၶႂ်ႈႁၼ်သူ သတ်ႉတဝႃႇ ၵၢင်ၶိုၼ်း ၵၢင်ဝၼ်း ပိူၼ်ႈဢမ်ႇႁွင်ႉယဝ်ႉ ပိူၼ်ႈသွင်ႇယူႇၵၼ် ထိူၼ်ႇထိူၼ်ႇလူင်ပႃႇၵႆယၢၼ်ယဝ်ႉ။ ပေႃးပဵၼ်ၵၢၼ်ၶိုၼ်ႈ ပိူၼ်ႈမႃးႁွင်ႉ ၸမ်ဢၼ်မီးမိူင်းႁဝ်း ပႃႇၽူၺ်သၢၼ်ထိူၼ်ႇၵၢင် လုၵ်ႈၸၢႆး ထမ်းမႆႈႁူမႆႈၸႂ် တင်းၶိုၼ်းတင်းၶိုၼ်း ဢမ်ႇပဵၼ်တိုၼ်းသၵ်းၶဝ် ပေႃးမၼ်းပဵၼ်ၼႆႁႃႉ သူၶႃႈၵူဝ်ၽူဝ်မေး ဢွၼ်လုၵ်ႈၸၢႆး ပၢႆႈယႃၵၼ် ဢၢႆလဝ်ႈ မိူဝ်းသၢင်ႈလိၼ်ထုင်ႉမိူင်းၵူၼ်းပုၼ်ႉတႃႉ။ ပဵၼ်ၼႃႇၼႆႉၼေႃႈ တႃႇၶိုဝ်း တႃႇၶိုဝ်းလူးၼႆႉ လိူဝ်ၼႆႉ ႁႂ်ႈတႄႉ တူဝ်တီႈတီႈလူးၼႆႉ မႃးၸူးၵၼ်ပၢႆႈၶဝ် ၸူးမီးပၢႆႈဢႃႈ ပၢႆႈမႃးယူႇၼႂ်းဝဵင်းၼွၵ်ႈၽၵ်းတူ ပၢႆႈၵႂႃႇပဵၼ်ၼႂ်းဝဵင်း ႁႂ်ႈပဵၼ်ၼွၵ်ႈၽၵ်းတူဝဵင်း ၵေႃႈၵႆဝဵင်းၸမ်ဝဵင်း ၵမ်းၼႆႉမႃးယူႇဝၢၼ်ႈၼၼ်ႉ ၼႂ်းဝဵင်းၼွၵ်ႈၽၵ်းတူၼၼ်ႉၵေႃႈ ၵမ်းၼႆႉ ၵမ်းၼႆႉ ၸမ်တႅင်းၵေႃႈ မိူၼ်ၸိူင်ႉဝၢၼ်ႈပၢင် မိူၼ်ၸိူင်ႉၼမ်ႉၶၢၼ်းၼႆႉ ပဵၼ်ၼႂ်းဝဵင်းၼွၵ်ႈၽၵ်းတူၼႆႉ ဝႃႈၼေႃႈ မႃးယူႇၸိူင်ႉၼၼ်ၵေႃႈ မႃးယူႇ ၵမ်းၼၼ်ႉယဝ်ႉ ၵမ်းၼႆႉ လုၵ်ႈၸၢႆးမၼ်းၵေႃႈ လႆႈတူၵ်းလႆႈတဝ်ႇသင် ယိၼ်းသဵင်ႁွင်ႉသင်ဢလူဝ်း မႃးယူႇၼၼ်ႉလႄႈ ၵမ်းၼႆႉ ဢၼ်ပဵၼ်ၸႃႇပတႃႉၶဝ်ၵေႃႈ ယူႇၵႂႃႇၵိၼ်ၵႂႃႇသင်ၵေႃႈ လႆႈ 4 ပီ ၵမ်းၼႆႉ ဢူႈၶဝ်ၼႆႉ ယူႇလဵဝ်လူး ၼၢဝ်ႁၢဝ်ႁၢဝ်မူၺ်မူၺ် ၶိုၼ်ႈၶိုၼ်ႈၶတ်းၶတ်း ၵတ်းၵတ်းသၼ်ႇသၼ်ႇ ပၼ်ႇပၼ်ႇမဝ်းမဝ်း ဢမ်ႇလီယူႇလီသဝ်း ဢၼႃႇၵေႃႈ 46 မႃးတူၵ်းသႂ်ႇ တူၵ်းသႂ်ႇလႄႈ ဢဝ်သင်ယႃၵေႃႈဢမ်ႇႁၢႆ ဢဝ်သင်ယႃၵေႃႈဢမ်ႇႁၢႆ ဢၼႃႇသမ်ႉမီး 96 ယႃႈယႃသမ်ႉမီး ယႃႈလၢႆလူမ်း 80 မၼ်းပႄႉၵၼ်လႆႈၵေႃႈ တႃႇ 16 ယႃႈသမ်ႉမႃးတူၵ်း ဢဝ်ယူႇယႃႈယႃၵၼ်ဢႃႈ ၵမ်းၼႆႉ ယႃႈလူမ်း 80 ၵေႃႈၼႃႇ မၼ်းမိူၼ်ယေႃးၵႃႇမိူဝ်ႈလဵဝ် မိူဝ်ႈလဵဝ်လႆႈယေႃးၵႃႇၵေႃႈ ၼင်ယၢင်မၼ်းလိူဝ်ပဵၼ် 500,000 မၼ်းၼမ်ၼႃႇလူးၼႆၼေႃႈ။ ဢၼႃႇႁႃႇရၼၼ်ႉၼႆႉ ဢၼႃႇႁႃႇရၼေႃႈ ပဵၼ်သမ်ႉပဵၼ် 500,000 လူး ယေႃးၵႃႇတၢၼ်ႇၼၼ်ႉ တႄႉၵေႃႈၼေႃႈ။ ၼႂ်းဢၼႃႇၵေႃႈ 16 ဢႃႈ သမ်ႉမီးယႃႈလူမ်း 80 ၵူၺ်းဢေႃႈ ၵမ်းၼႆႉ မၼ်းတႄႉ 16 လႄႈ ဢဝ်ၵိၼ်ၼႆႉ ယႃႇ ၼႆႉ တၢႆပႅတ်ႈယဝ်ႉလႄႈ မၼ်း ယႃႈၵဵပ်းတႄႉ ယေႃးၵႃႇၼမ်လူး ၼႆႉ ၼႃႇ ပႆတၢႆ ၶိင်းၸႃႇလေႃးၼႃႇ ၶိင်းၸႃႇလေႃး ဢူႈၸႃႇပတႃႉ ႁဝ်းလႆႈပႆတၢႆ 2 လၢၼ်ႉပၼ်မႄးမၼ်းၼေႃႈ။ လဵဝ်ဢႃႈ ၸႃႇႁိုဝ်ႁိုဝ် ၶဝ်ၵေႃႈတိတ်းၸႂ် ၸႂ် ဢေႃးၵႃႇယူႇ ဢေႃးၵႃႇၵီႇၼႃႇ ဢေႃးၵႃႇယူႇ ဢေႃးၵႃႇၵီႇ ၵဝ်တေဢမ်ႇပဵၼ်ၵူၼ်း ဢၢႆႈၸႂ် ဢေႃးၵႃႇယူႇ ဢေႃးၵႃႇၵီႇ ၵဝ်တေ ဢမ်ႇပဵၼ် မိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ ဢမ်ႇပဵၼ်ၵူၼ်း ဢမ်ႇပဵၼ်ၵူၼ်း ဢေႃးၵႃႇယူႇ ဢေႃးၵႃႇၵီႇ ၼႆလႄႈ ဝၢင်းလုၵ်ႈႁင်းမီးမႃးယဝ်ႉၼေႃႈ။ ယႃႇပေႁႄတီႈၵႃႈၼႃႈ၊ ယူႇႁိူဝ်းၵႃႈၵေႃႈ ယႃႇပေႁႄတီႈၵႃႈ၊ ယႃႇပေတူၵ်းပေႁႄတီႈၵႃႈ ၼႆၼေႃႈ။ မၼ်း လုၵ်ႈႁဝ်းလႃႈ ႁဝ်းႁၵ်ႉၵႃႈ ၼႆၼႆလႄႈ ၼႆႉမၼ်းၵေႃႈ ႁႆႈတူၵ်းႁူဝ်မၼ်း ၸႃႇလေႃး ၸႃႇလေႃး ပေႃႈၸၢႆးဢွၼ်ႇၶမ်း တူဝ်သၵ်းပႆႇယႂ်ႇၵိၼ်မႃးၼေႃႈ ဢသၢၵ်ႈၸီႇ ဢသၢၵ်ႈသီႇပီလူမ်းလူမ်း သူၸိုင်တေတၢႆယၢမ်းၸိူဝ်းၼႆႉ ၵႅၼ်ႇလၢႆၶႃႈ တုၵ်ႉယႂ်ႇၼေႃႈ ယႃႇတၢႆၶႃႈလႄႈ ၶမ်းပီႈၸႃႇလေႃး ဝႃႈၵႃႈ ၶုၼ်ၽူဝ်ပဵင်း ၶုၼ်ၽူဝ်ပဵင်းၼေႃႈ ၼၢင်းမေးမႆႈလိူဝ်ႁႅင်းမဝ်သႃႇ တေဝႃႈၸႂ်လႂ်ၸႂ်ယႂ်ႇ လုၵ်ႈႁႃးၸႃႇပတႃႉၵေႃႈ ပႆႇၵေႃႈယႂ်ႇၼႃႇ ယင်းတိုၵ်ႉပဵၼ်ႁႃႈထၢႆႁဵင် ဝႃႈၵႃႈၸႃႇလေႃး ပေႃႈၸၢႆး ယႃႇပေသဵင်ႈဢသၢၵ်ႈၵုင်ႇ ၸိုင်လႆႈထႃႇယၢမ်းႁဝ်း ဝႆႉၼၢင်းမေးၸႃႇ ၼၢင်းမေးၼႃႇၶေး ပဵၼ်ဢၼ်ၵီႈၸႂ်မိူင်းၵူၼ်း ၵႅၼ်ႇၵွႆမဝ်းယိပ်းဝႃႈႁွမ်ၵွႆ ဢူၺ်း ၼႆႉ ၸႃႇလေႃး ယႃႇတၢႆၵႃႈၼႃႈ မႄႈလုၵ်ႈၼႆႉၼေႃႈ။ ၸႂ်ႈၸူဝ်ႈၶႃႈ ၶဝ်ၵေႃႈ ၸႂ်ႈၸီႇ ၸူဝ်ႈၼႆႉၼႆႉ ႁႆႈတေႃႇၵူၼ်းမၼ်း မိူဝ်ႈဢၼ်တႄႉ ၵႃႈၼႃႈၶႂ်ႈၵူၼ်းလႄႈ သုတိမႃးၼမ်ၼမ်ၼေႃႈၼေႃႈ။ ၸၢင်ႈယူႇၵၼ်ၼႆႉ ၶိင်းၸႃႇလေႃးၵေႃႈ ၵေႃႉၸႂ်ပႅတ်ႈတီႈၼၼ်ႈ ၵေႃႉဢမ်ႇၸႂ် မၼ်းဢဝ်ၸႂ်မၼ်းၼႃႇ မၼ်းပႅတ်ႈၸႂ်မၼ်းၼႃႇ။ ဢၼ်ၵူၼ်းဝႃႈ မိူဝ်ႈလဵဝ်ၼႆႉ တေတၢႆဝႃႈ ဢဝ်ၸႂ်မၼ်း ဢဝ်မၼ်းပႅတ်ႈဝႃႈ ပႅတ်ႈၸႂ်မၼ်းၼႃႇ။ ပေႃးၼၼ် မၼ်းဢဝ်ၸႂ်ၶိင်းမီးထႅင်ႈဢေႃႈ။ ၵေႃႈလႄႈဝႃႈ ၼၼ်ႉ ၸိုဝ်ႈဢဝ်ၸႂ်ဝႃႈ ပေႃးထၢင်ႇမၼ်းဢဝ်မၼ်းမီးၼေႃႈ မၼ်းဢဝ်မၼ်းပႅတ်ႈၸႂ်မၼ်းၼႆ ၶိင်းၸႃႇလေႃးပႅတ်ႈၸႂ်မၼ်းၼႆၼေႃႈ ပႅတ်ႈၸႂ်မၼ်းၼႃႇ ၵမ်းၼႆႉ မၼ်းဢဝ်ႁဵတ်းၸႂ်မၼ်းၼႃႇ ပႅတ်ႈဢႃႈ ၵေႃႈပႅတ်ႈ တူဝ်ပႅတ်ႈယဝ်ႉလႄႈ ဝႆႉ တၢႆယဝ်ႉ တီႈၸႃႇလေႃးၼၼ်ႉ မၼ်းဢဝ်ၸႂ်လူး မၼ်းပႅတ်ႈ တႄႉမၼ်းလႆႈတူဝ်ႈပႅတ်ႈ တူဝ်ႈပႅတ်ႈၵေႃႈမႃး ပိၵ်ႉၵူၼ်း လႆႈၼေႃႈ တၢႆ ၶိင်းၸႃႉၼေႃႈ ၼႆႉမၼ်းၵေႃႈႁႆႈၼေႃႈ ငွႆး ငွႆး ၵုၵ်းၸႂ်လႆႈမူတ်း ၵုၵ်းၸႂ်လႆႈမေႃယူႇၼႂ်းလွႆ ၸၢင်ႈမီးပီႈၼွင်ႉယူႇ ငွႆး ငွႆး ႁူဝ်ၶႃႈမႃးၽႂ်ၵႃႈလႆႈ ၶႄႉတူႇၶႃႈမိူဝ်းၼိုင်ႈၼေႃႈ ၼေႃႈ။ ၸွင်ႇဝႃႈ လေႃးၵပုင်ႇသၢမ်ယၢင်ႇၼႆႉ သင်ၸိူဝ်ႉယူႇဝၢၼ်ႈၵႃႇတီႇမူႇသေတႄႉ ၸႃႉလႃႈ ပီႈၼွင်ႉၵေႃႈ ႁူမ်ႈၽူႈႁူဝ်မႃးတူၺ်း ၼႂ်းမႃးသဝ်းသီႇဝၢၼ်ႈ တႆးမိူင်းပႃႇရႃႇၼသီႇ တိူင်းၵႃးမိူင်းၼႆႉ လုၵ်ႈဢွၼ်ႇလဵဝ်ၵူၺ်းၵႃႈၼႆႉ ၼၼ်ႉၵေႃႈ ၵွတ်ႇဝႆႉ ၵမ်းပီႈၼွင်ႉၼၼ်ႉၼႃႇ ပူႇၵႄႇပူႇသႅၼ်ၶဝ် ယိၼ်းၵႂႃႇမႃးၼေႃႈ ပူႇၵႃႉပူႇမုၼ်ၶဝ် ပူႇၵႄႇႁၵ်ႉလၢင်းၶဝ် ယႃႇဢုပ်ႇယႃႇၶႃႈၶဝ် တေယိၼ်းၵႂႃႇ ႁိူဝ်ႉ လုၵ်ႈသိူဝ်ၶႃႈၵေႃႈ သၢင်ႈသိူဝ်ႁိူဝ်ႉ ႁႃႉ လုၵ်ႈၵႂႃႇလွႆမႃးယူႇၵႃႈဝဵင်းၼႆႉ ဢွင်ႇပွႆးဢဝ်ၵႂႃႇၵေႃႈလႆႈ ၵႂႃႇႁဝ်းၵႂႃႇ ႁဝ်းၵႂႃႇဢဝ်ပႅတ်ႈလႆႈ ပေႃးဢဝ်ပႅတ်ႈလႆႈ တႄႉမၼ်းပဵၼ် လုၵ်ႈသိူဝ်ၵေႃႈ ၵေႃႉတၢႆမၼ်း တူႇၵေႃႉယူႇၼၼ်ႉ မၼ်းၶၢမ်ႇလႆႈ ဢၼ်ၼႆႉလႄႈ မၼ်းသူင်မႃး ၵေႃႉတၢႆၼၼ်ႉ တူႇဢႃႈ ၵေႃႉတိုၵ်ႉယူႇ ၶၢမ်ႇလႆႈ ဝႃႈၼႆလႄႈ ၽၼ်းလႆႈၽၼ်းၵေႃႈ ၵေႃႈၵႅၵ်ႉၵႅၵ်ႉလႄႈ သတ်းယွၵ်ႇသတ်းယႅၵ်ႇလႄႈ ၵေႃႈၵႅၵ်ႉမႃး ဢဝ်ၶီႈၸရေႃးပႆ ၶီႈၸရေႃး သွင်ႇၵမ်းၼၼ်ႉၼႆႉ ဝၼ်းၼၼ်ႉ သမ်ႉလႆႈႁႃႈ သမ်ႉလႆႈမႃးထႅင်ႈပီၼိုင်ႈ ပဵၼ် 5 ၶူပ်ႇဢလွင်းၼေႃႈ။ မႄႈၶဝ်သမ်ႉတေတၢႆၼေႃႈ ၵမ်းၼႆႉ မႄႈၶဝ်ၵေႃႈတေတၢႆဢႃႈ ၸွင်ႇသင်ႇပၼ်လုၵ်ႈၸၢႆးဝႃႈ ၸၢႆးဢိူၺ်း ၼႆဝႃႈၼေႃႈ။ ၸွင်ႇၼႃႇႁႃႉ ဢုင်ႇသူႇၼႆႉ တီႈမိူဝ်ႈႁဝ်းယူႇၵႃႈၸူး ၸႃႇတိၼီႇလ ဝၢၼ်ႈၼႂ်းထိူၼ်ႇၵၢင်ၶိူဝ်း ဝၢၼ်ႈမူးသိူဝ်း ပႃႇၵေႇ တီႈပဵၼ်ၼႃႈႁိူၼ်းတႃယေး တီႈၽူဝ်မေးၵၼ်ၼၼ်ႉ တီႈမိူဝ်ႈလႂ်မႃးႁႃ ႁႃၵိၼ်ႁၢင်ႈတိုၼ်းလႆႈ လုၵ်ႈၸၢႆးၵေႃႈ ယႃႇပေႁဵတ်းမိူဝ်ႈၼႃႇ ယႃႇပေႁဵတ်းမိူဝ်ႈ လုၵ်ႈၸၢႆးဢိူၺ်း မီးဢၢင်ႈၵိၼ်ၼၼ်ႉၼႃႇ လုၵ်ႈဢိူၺ်း ႁႃၶေႃၵိၼ်ယွၼ်းၵိၼ်ၼၼ်ႉၼႆဝႃႈ။ ႁႃႉ ဢုင်ႇသူႇၼႆႉ တေၸတ်းတေပဵၼ်ႁိူၼ်းပဵၼ်ယေး ၵေႃႈပဵၼ်မေးမၼ်းပဵၼ်ၽူဝ်ၼႆတႄႉ ပေႃးတွၼ်ႈတႃႇတေႁႃၵိၼ်ၼႆတႄႉ တူဝ်ၵွၼ်ႇတၢႆၼႂ်းမိုဝ်း ၵူၺ်းၵႃႈ လုၵ်ႈၸၢႆးၵေႃႈ ၵပ်းသိုပ်ႇၵႂႃႇထႅင်ႈလႃႈ။ ၵၢၼ်ဢၼ်ဢဝ်သင်တၢႆ ၵၢၼ်ဢၼ်ႁဵတ်းသင်ၶဝ် လၵ်ႉသင်ၶဝ်ၼႆတႄႉ လုၵ်ႈၸၢႆးယႃႇပေပၼ်မၼ်းတႄႉလႃႈ ႁဝ်းပေႃႈမႄႈလုၵ်ႈ ယိပ်းၵမ်ယူႇၼၼ်ႉ လုၵ်ႈဢိူၺ်းလႄႈ လၢတ်ႈပၼ်လုၵ်ႈၸၢႆးမႃးၼႆ လုၵ်ႈၸၢႆးၵေႃႈ ဢေႃႈ ၸဝ်ႈဢေႃႈ ၶႃႈပၢၵ်ႇၼႃႈ ႁိမ်းသူပ်းမႄႈမၼ်းၼႆႉ တေၵေႃႈမႄႈဝႃႈ ၼိၸ်ႉၸၵမ်ႇသုင်တြႃးယဝ်ႉ။ ၸႃႇပတၵေႃႈ ၸွင်ႇမိူဝ်းပူႇၵႄႇ ၶဝ်သေလႄႈ မိူဝ်းဝႃႈ ဢေႃႈ မႄႈၶႃႈၵေႃႈ မိူဝ်ႈဢူႈၶႃႈ ပေၵၢႆယဝ်ႉ။ ၵွပ်ႈပိူဝ်ႈ မႄႈၶႃႈၵေႃႈ တၢႆမိူဝ်ႈဢူႈၶႃႈ ၵဝ်ၶႃႈ သူၸဝ်ႈၵေႃႈ ပႅတ်ႈယဝ်ႉဢႃႈ။ ဢူဝ်ႈ သူၸဝ်ႈၶႂ်ႈမိူဝ်းဢဝ်ပႅတ်ႈၵေႃႈမိူဝ်း ဢမ်ႇၶႂ်ႈမိူဝ်းၵေႃႈ ဢမ်ႇၸၢင်ႈဝႃႈၼႆ။ ပေႃးၶႂ်ႈမႃးတၢႆၵေႃႈ ပႅတ်ႈလႆႈမိူဝ်းဢၢႆႈ ဝႃႈၼႆဢႃႈ။ သူမႃးတႄႉဝႃႈငၢႆႈလႄႈ မႃးၼႆႉ မႃးႁွင်ႉႁႆႈဢေႈ ဝႃႈၼႆလႄႈ။ ပူႇၵႄႇၶဝ်ၵေႃႈ ႁွင်ႉဢဝ်ၵူၼ်းသၢမ်ၵူၼ်းသီႇလႄႈ ၵမ်းၼႆႉ ဢွၼ်ၵၼ်ပႃးသၢတ်ႇယွၵ်ႇ သဵတ်ႈပွၵ်ႈမႃးပိၵ်ႉ ပွင်ႇဢၼ်ႁဵတ်းလႄႈ မႃး မႃးလႄႈၵေႃႈ မႃးမတ်ႉၶတ်း မတ်ႉၶီႈ မတ်ႉၶႅတ်ႈ မတ်ႉၶွတ်ႇ ဢဝ်ႁဵတ်းလႄႈ လၢင်ႉလီဢွၵ်ႇၶိုၼ်းၵႂႃႇလႄႈ ၵမ်းၼႆႉ ၶိုၼ်းမၼ်းၸဝ်ႈၵေႃႈ ၼႃႇ ယူႇၸုမ်းမူင်းတွင်ႁဵတ်းလႄႈ မိူဝ်ႈၵိူတ်ႇၵႃႈမီးသၢမ် ၵိူတ်ႇၵႃႈမႃးမီးသွင် ၵိူတ်ႇၵႃႈမီးသွင် ဢမ်ႇၵိူတ်ႇၵႃႈၼၼ်ႉ ၵေႃႈလဵဝ်ၵွႆး ၵမ်းၼႆႉ ပဵၼ်တင်းၸႃႇပတ ၵူၼ်းယၢၵ်ႈၽၢၼ် မွႆးၶဝ် သုမ်းမွင်ၼႃႇ သုမ်းမွင်ထၢၼ်ႇၼႆလႄႈ ၽၢၼ်ၵေႃႈၽၢၼ် ၽၢၼ်သိုဝ်ႈၽၢၼ်ယူဝ်း မၼ်းၸဝ်ႈၽၢၼ်သိုဝ်ႈၽၢၼ်ယူဝ်း ၽၢၼ်လဵင်ႉဝူဝ်း ၽၢၼ်လဵင်ႉၵႂၢႆး ပဵၼ်ၵူၼ်းၸၢႆးဢွၼ်ႇ လႅၼ်ႈသႆႈလႅၼ်ႈၶႃ ႁႃၵိၼ်ယွၼ်းၵိၼ်ၶေႃၵိၼ် မၼ်းၸဝ်ႈၵေႃႈ ၵႄႈဝႆႉၶဝ် ၵမ်းၼႆႉ ၽူႈႁႃပၢၼ်တီႈ ၼေႃႈ ၸၢႆးႁိုဝ် ၶဝ်ႈၼမ်ႉၵဵဝ်ႇဝႆႉ ၶိုၼ်ႈလွႆ ဢဝ်တဝ်ႇ ၶဝ်ႈလွင်ႈသွင်လႅင်း သမ်ႉၶႅၼ်းၵေႃႈ ပိူၼ်ႈႁၵ်ႉၵႄႈၵေႃႈ ၵႃႈလႂ်ၵေႃႈ မၼ်းပႆႇလႆႈၵိၼ်ယဝ်ႉ ပႆလႂ်ၵေႃႈ မၼ်းပႆႇလႆႈၵိၼ် မၼ်းပႆႇလႆႈၵိၼ် မၼ်းပႆႇလႆႈဢဝ်မိူဝ်းၽွင်ယူႇ ဝႃႈလႂ်ၵေႃႈ ပၼ်မႃးယိုၼ်ႈၵေႃႈ ယိုၼ်ႈမႃးပၼ်ၼႆၵေႃႈ လီၵေႃႈ ပေႃးတုၵ်ႉၶၵေႃႈလႃႈ ၵမ်းၼႆႉ လဵင်ႉမႃးပိူၼ်ႈၵေႃႈ မၼ်းသမ်ႉဢမ်ႇပၼ် ၼွၼ်းထိုင်ၼွၼ်းၶိုၼ်း လဵင်ႉဝူဝ်းပိူၼ်ႈၵေႃႈႁေႃႈ မိူဝ်းလဵင်ႉၵႂၢႆးပိူၼ်ႈၵေႃႈႁေႃႈ တဝ်ႈၼႆ ၶဝ်ႈလႆႈတၢင်းၼိုင်ႈၵိၼ် ၽၵ်းၵေႃႈတၢင်းၼိုင်ႈၵိၼ်ၵေႃႈၼေႃႈ။ လႄႈၵေႃႈ တႄႉတႄႉ ပေႃးပျေႃႇၼႃႇ ၵေႃႈလိူဝ်ၵႂၢႆးလိူဝ်ၸိုဝ်ႈပိူၼ်ႈ သမ်ႇပတႃႇၵေႃႈ သမ်ႇပတႃႇၼေႃႈၼႃႇ ယႂ်ႇၶိုၼ်ႈ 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 ယႂ်ႇၶိုၼ်ႈမႃးတႄႉတႄႉမႃး။ ၸႃႉၶူၼ်လႄႈ သၵေႃႉလွင်ႈမင်ႇသႃႇ တၢႆၽၢၼ်ႇၼႃႇ ပၢၼ်ဝၼ်းၶိုၼ်းၼေႃႈ ယႂ်ႇမႃး 6 ပီ 7 ပီၼႃႇ ပီမိူင်းသၢင်ႇၸၢၼ်ႇ 8 ပီၶဝ်ႈ 9 ပီၵႂႃႇ 10 ပီၵေႃႈ သွင်ႁႃႈ မဝ်ႇၵႃႈတီႈၼႃႇ မဝ်ႇလၢၼ်ႇ ၵၢၼ်လႆႈသုင်ၶိုၼ်ႈၼွႆႉၼွႆႉ။ ၸဝ်ႈလူင်ၸဝ်ႈ 11 12 ၵမ်းၼႆႉ ၽိုၵ်းႁႃတွင်းႁႃမွၵ်ႇ တၢင်းၼႆႉတၢင်းၼႃႈ တေႃႇမဝ်ႇလၢၼ်ႇဝၼ်းၵႃႈ ပေႃးၼႃႈယၢမ်းၼႃႈ 30 ပၢႆ 30 ပၢႆသီႇ လွင်ႈၵတ်း ၸူးၸႃး ၵႅၼ်ႇၼႃႇၶႃႈလႄႈ သွၵ်ႈမႆႉလူယၢမ်းမႃးလႄႈ ၶၢႆထႅင်ႈမၼ်းယဝ်ႉ။ ၼႆႉၵမ်းလႆႈႁႃတွင်းႁႃၽိုၼ်ဢဝ်မႆႉ သၢၵ်ႈ 12 13 မႃး မီးႁိၼ်မီးႁႅင်းမႃး ယိပ်းၶဝ်ႈယၢမ်းၵေႃႈမၼ်ႈမႃး ၶိုၼ်ႈမႆႉၵေႃႈၵႅပ်ႉမႃး သွၵ်ႈလွႆၵေႃႈၵျၢင်ႉမႃး ထၢင်ႇမီးၵႃႈလႂ်ၵႂႃႇၵႃႈလႂ်ၵေႃႈ ဢမ်ႇပေႃးၵူဝ်မႃး ၵမ်းၼႆႉ သွၵ်ႈသွၵ်ႈတဝ်တဝ် မေႃႁၢဝ်မေႃသွၵ်ႈမေႃသႅမ်ႈမႃးၼႆၵေႃႈ 14 မႃး 15 မႃး 16 မႃး ဢသၢၵ်ႈလွင်ႈၽြႃးၵေႃႈ ယႂ်ႇမႃးတိၵ်းတိၵ်း။ ၵမ်းၼႆႉ မေႃဢဝ်မွၵ်ႇ မေႃဢဝ်တွင် မေႃဢဝ်ၶိုၼ်းမႃးၶၢႆ မေႃဝၢႆႇမႃးလႅၵ်ႈ ၶဝ်ႈသူႇၼွၵ်ႈတီႈၵိူတ်ႇ လႆႈလမ်းမူၼ်ႈ လႆႈလမ်းၵႂၢႆး ပိူၼ်ႈၼႃႇ။ ၵမ်းၼႆႉ ၵမ်းၼႆႉ ၵႆႇလဵင်ႉ ၵႆႇလဵင်ႉယူႇ ပၼ်ပိူၼ်ႈၼႃႇ။ ၵမ်းၼႆႉတႄႉ ၶဝ်ၸႂ်ၸိူဝ်းၸၢႆးလႆႈ ၶိုၼ်ႈမွၵ်ႇႁႃတွင်ၼႃႇ။ ၵမ်းဢသၢၵ်ႈၵေႃႈလႆႈ 17 မႃး ၼႆၵေႃႈ ၶႅၼ်းၵျႃႉ ၵမ်းၼႆႉ ယိပ်းထႃႈယင်းၵေႃႈ မၼ်းပၼ်ထႃႈယင်းၵေႃႈ ၵႅၼ်ႇထႃႈႁင်း ၵႅၼ်ႇထႃႈႁင်း ဝၢင်းၵမ်းၼႆႉ ၵူဝ်သင်ဢႃႈ ပၢင်လဝ်ႈၵႂႃႇ ၵူၼ်းၵေႃႉလဵဝ်ၵူၺ်း။ ၵမ်းၼႆႉ ဢူဝ်း ပေႃးပိူၼ်ႈတေႁဵတ်းၵူၺ်းၼႆ ၵိၼ်ၸၢင်ႈၽၼ်းၽုင်းၼၼ်ႉ ပိူၼ်ႈၼႆႉ ငၢႆႈငၢႆႈၵႂႃႇၼႃႈ။ ပေႃးတေႁဵတ်းၵူၺ်းၼႆႉ ၵိၼ်ၸၢင်ႈတႃႇတေႁဵတ်းၼမ်ႉၶၢမ်ႇၵူၺ်းၵေႃႈ ပေႃးပဵၼ်လႆႈတႄႉၵေႃႈ ၵမ်းၼႆႉ ဢသၢၵ်ႈၵေႃႈလႆႈ 18 ၼႆ တူဝ်ၸဝ်ႈတေႁၢင်ႈလီၵျႃႉၼေႃႈ။ တူဝ်ၸဝ်ႈတေႁၢင်ႈလီၵျႃႉ ၵူၺ်းၵႃႈ မၼ်းပႆႇထိုင်ၶၢဝ်းၽူႈမၼ်းၼႃႇ တိုၼ်းၸူမ်ၼႃႇ ၶူဝ်းတေယွၵ်း ၶူဝ်းယွၵ်းတူဝ်ႁၢင်ႈလီၼႃႇ ၼႃႈပေႃးပၢင်ႇသုင် ပေႃးၶႃသွတ်ႇတွၼ်ႈၵေႃႈ ႁၢင်ႈတေထူပ်းၼႃႇ ၵေႃႈၽွင်ႈၵေႃႈသမ်ႉဝၢင်းၵေႃႈၼႃႇ မႄႈႁၢင်ႈဢၼ်သၢဝ်ဢၼ်ၶဝ် မႄႈႁၢင်ႈၵူဝ်ၵၢႆႇ မႄႈမၢႆႈၵူဝ်ၵၢႆႇ ၵၼ်တႄႉလႄႈၼႃႇ ၼႆႉၵေႃႈ ၶႂ်ႈလၢတ်ႈႁႃမၼ်းၸဝ်ႈၵေႃႈ လႄႈၵေႃႈမၼ်းၸဝ်ႈၶဝ်ႈၸႂ် ၶဝ်ႈၸႂ် မႄႈႁၢင်ႈဢဝ် မႄႈမၢႆႈၶဝ်လႆႈ ၵႆႉၵဝ်းမၼ်းၵေႃႈၼေႃႈၼေႃႈ ၵမ်ႈၽွင်ႈ ၶႂ်ႈဝႃႈမၼ်းၸဝ်ႈ ပီႈၸႃႇပတႃႉ ၼႆႉ ပီႈၸႃႇပတႃႉ ၶၢမ်ႇတူၵ်းၶႃႈ ယူႇႁိူၼ်းၵေႃႉလဵဝ်ၵူၺ်း ႁဵတ်းၼၼ်ႁႃႉ။ ဝႃႈလႃႈၵေႃႈ ဢၼ်ၵေႃႈပွင်ၽေႃႇဢႃႈ၊ ဝႃႈလႃႈၵေႃႈ ၶႂ်ႈပျေႃႇၶႂ်ႈမူၼ်ႈဢႃႈ၊ ဝႃႈလႃႈၵေႃႈ ႁိုဝ်လႄႈ ၶႂ်ႈယူႇၵဵပ်းတူဝ်ၵူၺ်း ႁဵတ်းၼၼ်လႄႈ ယင်းၶႂ်ႈၵူပ်ႉ ၶႂ်ႈၵူႈ ဢေႈ လႄႈႁႃႉ ၼႆဝႃႈ။ ၼႆၼေႃႈ မၼ်းၵေႃႈ ဝႃႈ မၼ်းၵႂၢမ်းတႆး ယူႇတႄႉလူး။ ႁဝ်းၼႆႉ ၶႂ်ႈၵူပ်ႉ ၶႂ်ႈၵူႈမႃး ၼၢင်းၶဝ် ၼွင်ႉၶဝ် ႁဝ်းလုၵ်ႈၵူၼ်းၽၢၼ် လၢၼ်ၵူၼ်းၵွတ်ႇ ပေႃးပိူၼ်ႈလၢတ်ႈၵႂၢမ်းပွတ်းတီႈႁဝ်း ဢမ်ႇၶိုၼ်းမီးတီႈယူႇ၊ ပိူၼ်ႈဝႆႉၼႃႈတူႇတေႃႇႁဝ်း ဢမ်ႇမီးတီႈၸႂ်သိူဝ်း။ ၸၢင်ႈႁဵတ်းႁိုဝ် ပေႃးၵႂႃႇၶိုၼ်ႈၶူၺ်ပိူၼ်ႈ ပိူၼ်ႈၼမ်ထၢင်ႇႁၢင်ႈၸႂ်ႉ ပေႃးဢဝ်မိူဝ်းၶိုၼ်ႈပႂ်ႉ သမ်ႉၼႅင်ႈလဵင်ႉပိူၼ်ႈ မၼ်းယၢပ်ႇ မၼ်းယၢပ်ႇ မၼ်းပဵၼ် မၼ်းပဵၼ် ပေႃးတေႁႃၶိုၼ်းၵေႃႈ ပေႃးတေႁႃၶိုၼ်းလဵင်ႉၵၼ်ၼႆၵေႃႈ ႁဝ်း ပေႃးမီးပျႃး ႁဝ်းၶႂ်ႈၵိၼ်ၵူၼ်းတႄႉ ၵုမ်ႇပဵၼ်မဵဝ်းၵိၼ် ႁဝ်းၸၢႆႇမၼ်းယၢပ်ႇၼႃႇ ပေႃးႁႃမႃးလဵင်ႉၵၼ် သမ်ႉတေဝႃႈ ဢယွၵ်ႇဢၢႆႈၽၢၼ်ႁဵတ်းၵၢၼ်လႆႈၶေႃႈ တီႈမိူဝ်ႈပၢၼ်ပေႃႈမႃး တိုၵ်ႉမီးငိုၼ်းဝႆႉ မီးၶမ်းဝႆႉ ၵႆႉၵႆႉၵၼ်လႄႈၵေႃႈ သေတႃႉၵေႃႈ မၼ်းပႄႉတၢင်းမရၼ်ႇ မၼ်းပႄႉတၢင်းယေႃးၵႃႇ ဢၼႃႇတၢင်းပဵၼ် ႁဝ်းၵႆႉၵၼ်လႄႈၵေႃႈ မၼ်းပႄႉယေႃးၵႃႇတၢင်းပဵၼ် ပေႃးပဵၼ်မႃးယဝ်ႉ မၼ်းႁႃလဵင်ႉၵၼ်လႆႈၼႃႇ ပႆႇၸၢင်ႈဢဝ်တီႈ ပႆႇၸၢင်ႈဢဝ်တီႈ ပေႃးဝႃႈတၢင်းၶႆႈၼႆႉ လႆႈသုတ်းၸၢတ်ႈ ယိင်ႈႁွင်ႉလၢတ်ႈ ႁူဝ်ငူၵ်းႁွင်ႉငွၼ်းဝႆႉယဝ်ႉ ယိင်ႈႁွင်ႉႁူဝ်ၶိုၼ်ႈမႃးဝႆႉယဝ်ႉ ဝႃႈၼႆၼေႃႈ။ ဢဝ်ၼၢင်းယိင်းလႄႈ ဢဝ်ၽူဝ်လႄႈ တႃႇတေဝႃႈ မႃးပႂ်ႉၵိၼ်ႁဝ်းလႃႈ ၼၢင်းယိင်း တႃႇတေဝႃႈ မၼ်းမီးၼၢင်းဢိူဝ်ႈတီႈ ဢမ်ႇၸၢင်ႈဢဝ်ၵၼ် ဢမ်ႇၸၢင်ႈဢဝ်ၵၼ် ဝႃႈၼႆလႄႈ မၼ်းၵေႃႈဢမ်ႇတူၵ်းႁႃသႃႁဵတ်ႇ ၶိူဝ်းႁၢင်ႈၶိူဝ်းၶၢဝ် ပေႃးဢဝ်မေးၵၼ်ၼႆ မၼ်းယၢပ်ႇ မၼ်းၸၢင်ႈဝႃႈၼႆလႄႈ ပေႃးယူႇႁိူၼ်းၵူၺ်းၼႆ မၼ်းၸႃႉ ပေႃးမီးၼမ်တၢၼ်ႇတၢၼ်ႇ ႁဝ်းၵႂႃႇႁႃၵေႃႈ ယင်းဝႃႈလႆႈ 18 ပီတိူဝ်းၼၼ်ႉလႄႈ ၼၢင်းလႆႈသၢႆသႅင်တြႃး ပျၢၼ်ႇဢေႇ ၽေပၢၼ်လဵၼ်ႇလီ ၸွင်ႇၼေႃႈ လွႆးၸွင်ႇသဵတ်ႈၸႃႇ ၵမ်းၼႆႉ ၶိုၼ်းၼႃႈၶႆႈထႅင်ႈယဝ်ႉ ၶိုၼ်းၶႆႈထႅင်ႈ ပႆႁႅင်းမၢၼ်ႇယၢပ်ႇ ၶိုၼ်းၶႆႈၼႄပျႃးယဝ်ႉ ၼွင်ႉၼႆႉ ၼၢင်းၽီယူႇသေ တုၵ်ႉသီႇတႃႇၸွမ်းၶူင်း ဝၢႆးဢၼ်ၶုၼ်သႅင်ၶမ်းလႅင် ဢလွင်းၵႅၼ်ႇၵႂႃႇလူင်းတႄႇၸႃႉ ယၢမ်းၼၼ်ႉၼၼ်ႉ ပဵၼ်မေးၼၢင်းၵႃး ၶၢဝ်သႅင်ဢလီ မႅဝ်းၵႂႃႇၵေႃႈ ယွတ်ႈၼႃႈသႅင်ၶူင်းဝၢၼ်ႇ ၵွပ်ႈပိူဝ်ႈၼၢင်းၵေႃႈ ၶႂ်ႈၸွမ်းသဵတ်ႈၸႃႇဝူင်ႈၵႅၼ်ႇၼႃႇ မျၢတ်ႈၸတ်းၵႂႃႇႁိုဝ်လွႆး ၼၢင်းၵေႃႈ လုၵ်ႉမိူင်းၽီတုၵ်ႉသီႇတၢႆလူင်းမႃး မႃးၶႂ်ႈႁႃမၼ်းၸဝ်ႈ ၵမ်းၼႆႉတေ သမ်ႉဢဝ်မႃးတႄႇပဵၼ်လုၵ်ႈၵူၼ်းၵေႃႈ ဢဝ်မႃးတႄႇပဵၼ်လုၵ်ႈၵူၼ်း သမ်ႉၵႂႃႇၺႃးၵူၼ်းၼၼ်ႉ သဵင်ၵွင်ႉသဵင်လၢဝ် ၵႃႈဝႃႈၵႃႈပဵၼ် ပွင်ႉယဵၼ်ပွင်ႉလိုဝ်ႈ ပေႃးလႆႈပွင်ႉမႃးၵေႃႈ ဝႃႈ 500 ၸၢတ်ႈ ယႃႇႁႂ်ႈၵဝ်မီးလုၵ်ႈ 500 ၸၢတ်ႈ ယႃႇႁႂ်ႈၵဝ်မီးလၢၼ် 500 ၸၢတ်ႈ ယႃႇႁႂ်ႈၵဝ်မီးလၢၼ် ၵဝ်လီၸၢတ်ႈၼႃႈ ၵဝ်သၢင်ႈဝေႇၼႃႇ ယင်းသုမ်ႇတၢႆ ယင်းသုမ်ႇမူၺ်ႉ ယင်းသုမ်ႇမႃးၵိူတ်ႇၵၼ် ၼႂ်းတီႈၼိုင်ႈၼႆႉ ယွၼ်ႉၵူၼ်းသုၵ်ႉသၢင်ႈငႃးၽၢႆ ၸႂ်လွၼ်ႉတၢႆ လႆႈပေႃးယဵၼ်ၼႂ်းပွၵ်ႈၵၼ်ၼၼ်ႉၵေႃႈ တီႈၼႆႈၵေႃႈ ၵႂႃႇၼႆႉ ၼၢင်းၵေႃႈ ဝၢင်းၶဝ်ႈထိူၼ်ႇၵႂႃႇ ၶဝ်ႈထိူၼ်ႇၵႂႃႇသေလႄႈ ၵႂႃႇၵႂႃႇတႄႇတီႈၼႂ်းမွၵ်ႇသၢမ်ၶမ်း ၸွင်ႇဝႃႈ သၢမ်ပတၼ်ႇ ၼႂ်းမွၵ်ႇသၢမ်ၶမ်း မၼ်းတႅမ်ႈဝႆႉၼၼ်ႉၼႃႇ ၵႂႃႇတႄႇတီႈၼႂ်းမွၵ်ႇသၢမ်ၶမ်းၼႆႉယဝ်ႉ ၵမ်းၼႆႉၼေႃႈ ၵမ်းၼႆႉ ၵႂႃႇတႄႇတီႈၼႂ်းမွၵ်ႇသၢမ်ၶမ်း ၶုၼ်ၸိၵျႃး လူင်းလုမ်းလႃးပၼ် ဢၼ်လုမ်းလႃးတႄႉ ဢမ်ႇၸႂ်ႈယၵ်ႉ ဢမ်ႇၸႂ်ႈၽၢႆး ဢမ်ႇၸႂ်ႈမဵဝ်းၼႆႉမဵဝ်းၼၼ်ႉ ဢမ်ႇၸႂ်ႈၽီတိူၼ်ႇၽီၶိူဝ်း သိၵျႃးလုမ်းလႃးပၼ် 7 ဝၼ်း 7 ဝၼ်း လူင်းတူၺ်းပွၵ်ႈ 7 ဝၼ်း 7 ဝၼ်း လူင်းတူၺ်းပွၵ်ႈၼႆ မၼ်းၼၢင်းၵေႃႈ တေၽဝၵိူတ်ႇပဵၼ်ၵူၼ်းမႃး ယူႇၼႂ်းမွၵ်ႇၸၢမ်ၶမ်းမႃး ဢသၢၵ်ႈလႆႈ 4 ပီ လူင်းလဵၼ်ႈၼိူဝ်လိၼ်ပွၵ်ႈၼိုင်ႈ၊ ဢသၢၵ်ႈလႆႈ 8 ပီ လူင်းလဵၼ်ႈၼိူဝ်လိၼ်ပွၵ်ႈၼိုင်ႈ၊ ဢသၢၵ်ႈလႆႈ 12 ပီ လူင်းလဵၼ်ႈၼိူဝ်လိၼ်ပွၵ်ႈၼိုင်ႈ၊ ဢသၢၵ်ႈလႆႈ 16 ပီ လူင်းလဵၼ်ႈၼိူဝ်လိၼ်ပွၵ်ႈၼိုင်ႈ။ ၵမ်းၼႆႉ ဢသၢၵ်ႈၼၢင်းလႆႈ 17 ၼေႃႈ ပဵၼ်သၢဝ်ယဝ်ႉ။ ၵူၺ်းၵႃႈ သၢဝ်ၵေႃႈ သၢဝ်ဢမ်ႇမီးၸိူဝ်ႉ ဢမ်ႇမီးၶိူဝ်း ဢမ်ႇမီးပႃႈၼႃႈဢႃပႃႈလုင်း ဢမ်ႇမီးပူႇလႄႈၼၢႆး ယူႇၵၼ်ၼႂ်းပိူင်ၼႂ်းၶိူဝ်းလူင်သေ လႆႈယူႇၼႂ်းမွၵ်ႇယဝ်ႉ။ ၵမ်းၼႆႉ ဝၢႆးၵႃႈ တၢင်းၵိၼ်တၢင်းယမ်ႉ ဢေႃးၸႃႇယႃႉ တေမီးၵူႈမဵဝ်း ၼႂ်းမွၵ်ႇၼၼ်ႉ သိၵျႃးႁဵတ်းပၼ် တႄႉတႄႉ တဵမ်တဵမ်ထူၼ်ႈထူၼ်ႈ ၶူဝ်းယိင်းၶူဝ်းၸၢႆး မီးၵႃႈၼၼ်ႉမူတ်းမူတ်း ၶႂ်ႈလႆႈၶူဝ်းၸိင်ႇၵေႃႈ မီးၵႃႈၼၼ်ႉသဵင်ႈသဵင်ႈယဝ်ႉ။ တီႈမၼ်းၶဝ်ႈႁီႈၽၵ်းဝၢၼ် မီးၼၼ်ႉၼၼ်ႉမူတ်းမူတ်းယဝ်ႉ။ ၵမ်းၼႆႉ ၶိုၼ်းမႃး ပိၼ်ႇပၢႆႇၵႆႇၸၢၵ်ႈ ထမ်ႇမသၵ်ႉၵွင်းဝႃႈ ဢသၢၵ်ႈၸဝ်ႈ 18 မိူဝ်ႈၵႆႈၼၢင်းဢွၵ်ႇၵၼ်ၶမ်းၼေႃႈ ဢသၢၵ်ႈ 17 မၼ်းၸဝ်ႈၵေႃႈ ပႃးဢဝ်တၢင်းၽႃႉသႂ်ႇဝူၵ်ႇၵွၼ်ႇမၼ်းၼႆႉ သႂ်ႇပျႃးဝူၵ်ႇ ပႃးဢဝ်တၢင်းၽႃႉသႂ်ႇပျႃးဝူၵ်ႇၼႆႉ လႄႈ ၶဝ်ႈထိုင်ၶိုၼ်းလွႆၵႂႃႇယဝ်ႉ။ ပေႃးၶဝ်ႈထိုင်ၶိုၼ်းလွႆၵႂႃႇသေ ဢလွင်းႁဝ်းၵေႃႈ ၸႂ်ပျေႃႇၼႃႇဝၼ်းၼၼ်ႉၼေႃႈ၊ ၸႂ်ပျေႃႇၸႂ်သိူဝ်းၼႃႇ။ ႁဵတ်းၵႂၢမ်းၶိုၼ်ႈႁူၺ်ႈၶိုၼ်ႈလွႆလူင်းဝႆႉ ၵမ်းၼႆႉ မၼ်းၸဝ်ႈၸႂ်ပျေႃႇၼႃႇဝႃႈ။ လႆႈပႆႁႃၶႄႇလူင်ၶိုၼ်း ႁႂ်ႈၵႂႃႇလႆႈပဵၼ်ၼၢႆးၵူၼ်းၽၢၼ် ပႆၶဝ်ႈၼႂ်းၵုင်းတွၼ်း ၼႂ်းတၢင်းသႃႇၼႃႇ ၵူဝ်ပၢၼ်လမ် ႁႂ်ႈပေႃးလႆႈၶၢႆပဵၼ်ပဵၼ်ၶမ်း ႁဝ်းဢၢႆႈၵူၼ်းၼႆႉၵႅတ်ႇၼႃႇ။ မိူဝ်ႈၼႆႉပႆၼႂ်းၶဝ်ႈလွင်ႈၸၢၵ်ႈ မူႇလူင်ၸွၵ်းႁူးႁူၺ်ႈလၢၼ် ၽႃႁႃထႅင်ႈတၢင်းၶဵဝ်ၽိုၼ်း ႁႂ်ႈပေႃးလႆႈၶၢႆပဵၼ်လွင်ႈတၢင်းငိုၼ်း မိူဝ်းသိုဝ်ႉၶူဝ်းၼိုင်ႈ မၼ်းၸႃႉႁူဝ်ႁွင်ႇ မိူဝ်ႈၼႆႉၵျေႃႇၼႆႉ မိူဝ်ႈၼႆႉ ယႃႇၵူၺ်းၵွင်ႈတႃႇတၢင်ႇႁႃပေႃးၶၢဝ် ယူႇၽႃႉၸေႃႇမေႃႇၽႃႉတင်ႈ ၼင်ႈတူၺ်းၵေႃႈလီတူၺ်း ၼွၼ်းတူၺ်းၵေႃႈလီတူၺ်း လူဝ်ႇ ဢူဝ်ႈ မိူဝ်ႈၼႆႉ ပဵၼ်ၵျေႃႇပူၼ်ႉတၢၼ်ႇၼႃႈဢႄး မႃးတူၺ်းၼႆႉ ၽႃႉလၢႆလၢင်ႇပဵၼ်ႁူတ်ႉ ပဵၼ်ႁူတ်ႉလႄႈ ပဵၼ်ၵျေႃႇၼႃႇ မိူဝ်ႈၼႆႉၼေႃႈ ၼေႃႈ မႃးတူၺ်းၵွင်ႈၵၢင်ႇၵၢင်ႇႁၢဝ် မၢင်တီႈၵေႃႈၶၢဝ် မၢင်တီႈၵေႃႈသွင်ႇ သွင်ႇလွင်ႈလၵ်းယၵ်ႉတူၺ်း မၢင်တီႈၵေႃႈ ႁၢင်ႈပေႃးတၼ်းပုမ်ၶဝ်ႈ မၢင်တီႈမိူၼ်ၵူၼ်းထဝ်ႈ မၢင်တီႈၵေႃႈမိူၼ်ၸၢင်ႉလူင် လူဝ်ႇပဵၼ်ၵျေႃႇၵူၺ်းၼႆ မိူဝ်ႈၼႆႉ ၼႆႉ ၶဝ်ႈထိုင်ၵႂႃႇ တီႈၼႆႈ ၵႂႃႇႁႃၶိုၼ်းလႅမ်ၵေႃႈဢမ်ႇလႆႈ မၼ်းမီး ႁၢင်ႈၵေႃႈလိုၼ်းလႆႈ ၵေႃႈလႆႈၵႂႃႇၺႃးမွၵ်ႇၸၢမ်ၶမ်းတူဝ်ၼိုင်ႈပူင် ဢဝ်ၵီႈတင်းတူဝ်ၼႃႇ မၼ်းၸဝ်ႈၵႂႃႇႁႃ ႁႃၶိုၼ်းၺႃး သိုဝ်ႉႁႃလႆႈမွၵ်ႇၸၢမ်ၶမ်းတင်းတူဝ် မိူဝ်ႈၼႆႉၵျႃႉၵႂႃႇ ၵျႃႉၵႂႃႇ ပေႃးပဵၼ်ၼႆ တႄႉလူႇၵႃႈလဵၵ်းတူဝ်ၼိုင်ႈ ပႆၶိုၼ်ႈလၢၼ်ႉမႃး မၼ်းၵေႃႈၼႆၼႃႇၼေႃႈ။ မၼ်းၸဝ်ႈၵႃႈလဵၵ်းတူဝ်ၼႆႉ တူပ်းတိၼ်တူပ်းမိုဝ်း ပတ်ႉၶႅပ်းလွၼ်ႉသူၼ်ၸဝ်ႈယိင်းၼၼ်ႉလႄႈ ၵႃႈလဵၵ်းတူဝ်မၼ်း ပွင်ၵၢႆႇဢၼ်ၵေႃႈ ႁဵတ်းၵႂၢမ်းလၢမ်းလဵၵ်းတူဝ်မၼ်းဝႃႈ ႁဵတ်းၵႂၢမ်းလဵၵ်းတူဝ်မၼ်းဝႃႈၼေႃႈ။ ဢၢႆႈဝႃႈ မၼ်းၵေႃႈ ပၢၼ်လၢမ်းၺႃး သေတွၼ်ႈၸၢမ်ၶမ်း မႃးၼုင်ႈတူၺ်းတႃ ၵမ်းၼႆႉ သုၼ်ႇႁႃပႄႉၼမ်ၼႃႇ တေလႆႈဢဝ်မိူဝ်း လႆႈႁႃပီႈဢိၼ်းသိုဝ်ႉ ပေႃးလွတ်ႈၸွၵ်းဝူင်ႈ သႂ်ႇထူင်ယေႃးပႃး ထႅင်ႈႁႃႈပႃးၵွၼ်ႇ ၸၢၼ်ႈဢႃႇပူၼ်ႉၼိူဝ်တွၼ်း ႁႃသမ်ႉႁေႃႇပႃး ထႅင်ႈတၢင်းတွင်ႇ ၸၢၼ်ႈဢႃႇမႂ်းၵမ်းၼႆႉတႄႉ ဢဝ်မိူဝ်းၶၢႆတႄႉ တႄႉ ၶဝ်ယၢင်ႇယႃႈမၼ်းႁေ မၢၵ်ႇၽိတ်ႉတႄႉ တၢင်းၼိုင်ႈဢၼ်ၼႆႉ ၸႃႉမႃးၵေႃႈ ပေႃးၸဝ်ႈၼၼ်ႉ ပေႃးၸဝ်ႈဝႃႈ ႁဵတ်းပၢၼ်ၼႆႉၵေႃႈ ၸဝ်ႈလႆႈၶိုၼ်ႈတူၼ်ၵႂႃႇ လၢၼ်ႉယဵပ်ႉသိူင်ႇသိူင်ႇ မၼ်းမွၵ်ႇၵႂႃႇတင်းတူဝ်ၼႃႇ။ ပေႃးလႆႈၶိုၼ်ႈၵၢၼ်ၼၼ်ႉမႃး ၵေႃႈလႆႈဢဝ်ႁၵ်းမႃး ႁဵတ်းတုမ်ႉ ႁဵတ်းတုမ်ႉၼႆႉ ဢဝ်မႃးၸူးၵၼ် ႁဵတ်းၵမ် ႁဵတ်းၵမ်ၼႆႉ ပေႃးၼမ်ၼမ်မႃး ၶိုၼ်းမႃးၶွၵ်ႇ ႁဵတ်းၶွၵ်ႇ ႁဵတ်းႁွႆႈ ဢဝ်မႃး ၶွၵ်ႇ လေႃးၵၼ်ဝႆႉ ၵမ်းသၵႃႇႁၼ်တၢၼ်ႇလူင် ယႂ်ႇၵေႃႈယႂ်ႇလီ မႂ်ႇၵေႃႈမႂ်ႇလီ ၶႅမ်ႉၵေႃႈၶႅမ်ႉလီ။ မၼ်းဝႃႈ လူင်ၼႆႉတႄႉ ဢၢႆႈဢၢၼ်းၶၢႆ မဝ်ၵၼ်ၼႆႉ ၵူၼ်းလၢႆၵေႃႈ ပိူၼ်ႈႁိပ်ႈၵၼ်သိုဝ်ႉ ႁိပ်ႈၵႂႃႇႁႃ မုၵ်ႉမတ်ႉဝႆႉၵပ်းသဝ်တီႈႁိူၼ်းႁႃး ႁဝ်းၵေႃႈ ပဵၼ်တီႈလူတီႈတူၺ်းတီႈလွင်ႈၵႂႃႇ မွၵ်ႇသၢမ်ၶမ်းလူင်ၼႆႉတႄႉ ဢဝ်ဝႆႉပဵၼ်တီႈဢၼ် မုင်ႈတူၺ်းတႃၵၼ်မႃးၵႂႃႇ။ ႁိူၼ်းယွၵ်ႇမီး ႁိူၼ်းယွၵ်ႇဢမ်ႇမီးၽႃၼႆႉ ယူႇတၢင်းလႂ်ၵေႃႈ မုင်ႈႁၼ်မွၵ်ႇၵႂႃႇမႃးၵႂႃႇ ဝႃႈၼႆလႄႈ မၼ်းၸဝ်ႈၵေႃႈ ဢဝ်မႃးၶျႃႉဝႆႉၵႃႈႁိူၼ်းမႃးၼေႃႈ။ တႃႇလူင်မၼ်းတေဢဝ်မတ်ႉၵပ်းသဝ်ၸွမ်မၼ်း ႁိမ်းၽႃမၼ်းၼၼ်ႉၼႃႇ။ ၽႃမၼ်းယွၵ်းၼႃႇလူး ၼေႃႈ။ ပေႃႈမႄႈႁဵတ်းဝႆႉ ၵိၼ်မိူဝ်ႈလႂ်ၼႆႉ တွၼ်ႈသၢၵ်ႈဝႆႉ သိပ်းပႅတ်ႇ ယင်းႁဵတ်းမႂ်ႇလႄႈ။ ၵမ်းၼၼ်ႉ မၼ်းတေမီးတူဝ်ၵေႃႈႁူႉ တူဝ်ၵေႃႈတေမီးၵေႃႈႁူႉ ဝႃႈမိူဝ်ႈလဵဝ်ၼႆႉ ၵိုတ်းလႆႈယဝ်ႉ လၢႆလၢႆပီၼႃႇ ႁူႉမၼ်းၵေႃႈၼႃႇ။ ၸိူဝ်းၼၼ်ႉ တေဢဝ်ၶၢႆၽဵင်ႇ ဢဝ်ၶၢႆမူတ်းယဝ်ႉ ၸိူဝ်းၼၼ်ႉ တေဢဝ်ၶၢႆမူတ်းယဝ်ႉ။ မၢင်ၶမ်ႈမႃးယဝ်ႉ လႆႈမႃးတၢင်းၵိၼ် ၸေႉၸေႉၸုင်ႇၸုင်ႇ ၶိုၼ်းပႃးဝၼ်း ပၢၼ်ဢႃႇႁၢၼ် မိူဝ်ႈယၢမ်းပႃတၢႆဢွၼ်ႇၵေႃႈလႆႈမႃး သမ်ႉလႆႈတၢင်းၼႆႉဢွၼ်ႇ သမ်ႉလႆႈမႃး ၵမ်းၼႆႉ မၼ်းၸဝ်ႈၵေႃႈ မႃးမိူဝ်းမႃးၵႅင်ၼႆႉ ငၢမ်းငၢမ်းယဝ်ႉ။ ၼႃႈမွၵ်ႇသၢမ်ၶမ်းၵေႃႈ မီးၼႂ်းမွၵ်ႇ မီးႁိမ်းသဝ် ႁိမ်းပလၢင်ႇမၼ်းၼၼ်ႉ မၼ်းႁူႉ ၵေႃႈ ၵူႈပွၵ်ႈဢၼ်မၼ်းတွၼ်းဝႆႉၵေႃႈ ၶႃႈလႆႈၽိုၵ်းမၼ်းမႃး မိုဝ်းၶဝ်ႈမိုဝ်းၽၵ်း တၵ်းၵွၼ်ႇသႂ်ႇဝၢတ်ႇသႂ်ႇၽိုၼ် ၵိၼ်ပုတ်း မၼ်းၸဝ်ႈၵေႃႈယုမ်ႉ ယူႇငၢႆႈငၢႆႈလႄႈ ဢဝ်ၵၢၼ်ၶဝ်ႈႁႃၸၢမ်ႇလႄႈ သမ်ႉသင်ႇဝႆႉဝႃႈ ၸၢမ်ႇမၼ်းတၢင်းသူယဝ်ႉ ၼွင်ႉၼၢင်းသၢဝ်ဢိူၺ်း ၼႆဝႃႈၼႆ။ ၸၢမ်ႇမၼ်းတၢင်းသူ ၼွင်ႉၼၢင်းသၢဝ်ဢိူၺ်း ပေႃးသူၼၢဝ်ၵေႃႈ ၸဵဝ်းၶႅၼ်း၊ ပေႃးသူၶႅၼ်းၵေႃႈ ၸဵဝ်းႁၢႆ၊ ယႃႇပေတၢႆဢဝ် ယႃႇပေတၢႆယၢၼ် ပီႈသေၵမ်း ၸၢမ်ႇႁေၵိၼ်။ ၸၢမ်ႇမၼ်းတၢင်းသူ ၼၢင်းသၢဝ်ဢႃႈ ပေႃးၼၢဝ်ၸဵဝ်းၶႅၼ်း ပေႃးၶႅၼ်းၸဵဝ်းႁၢႆ ယႃႇတၢႆ ယႃႇတၢႆယၢၼ် ပီႈသေ ယႃႇတၢႆယၢၼ် ပီႈသေၵမ်းၼႆ ၸၢမ်ႇၵိၼ်ၶဝ်ႈဢေႈ။ ၼၢင်းမွၵ်ႇၸၢမ်ၶမ်းၼႆႉ ဝူၼ်ႉဝႃႈ ဢေႃႈ ပီႈၼႆႉ မီးၸူႉၵူၼ်းယူႇလူး ပေႃးၵႃႈၼႆႉၼႆ ၼႆဝႃႈ။ မၼ်းမီးၸူႉၵူၼ်းယူႇၼႆ ၸဝ်ႈၵိၼ်ၶဝ်ႈယင်းသင်ႇ ဝႃႈၼႆမႂ်ႇ။ ၵေႃႈၵႃႈဢီႈသင်ၵေႃႈ မၼ်းလၢတ်ႈၸိုင်ဝႃႈ သၢဝ်ၼႆႉလၢႆၵွႆး လၢႆၵႂႃႇ မီးၼႂ်းမွၵ်ႇဢၼ်ၵိၼ်ယူႇ ၵေႃႈလႆႈမႃးၽိတ်းယဝ်ႉၼေႃႈ။ ၵေႃႈလႆႈဢဝ်မႃး မႃးႁိူၼ်းတႆး ဢဝ်မႃးတႄႇၼႂ်းၺႃးၸူႉၵႄႇၵေႃႈယဝ်ႉၼေႃႈ။ ၺႃးယဝ်ႉ ပေႃးၵႃႈၼႂ်းၺႃးၸူႉၵႄႇၵေႃႈၼၼ်ႉလႄႈ ၶိုၼ်းၵိၼ်ႁၢင်ႈၵေႃႈ တၢၼ်ႇၸူႉၵႄႇပိူၼ်ႈယဝ်ႉ ဝႃႈၼႆ။ ၼၢင်းၵေႃႈ ပႆႇတၵ်ႉသဵင်လိၼ်ၼႃႇမွၵ်ႇ ၵေႃႈမႃးသမ်ႉၼွၼ်း ၵေႃႈဢလွင်းၵိၼ်ၶဝ်ႈႁႂ်ႈၼွၼ်း သမ်ႉဝႃႈ ၼိၸ်ႉၸ တုၵ်ႉၶၼတ်ႉတႃႇ ၼိၸ်ႉၸ တုၵ်ႉၶၼတ်ႉတႃႇ ဢၢႆႈႁၢႆႉယႃႇ ပေႃးပဵၼ်တၢၼ်ႇၼႆႉ ၵၢမ်ႇပဵၼ်ႁၢႆႉ ပဵၼ်ၼၼ်ႉမီး ပဵၼ်ၼၼ်ႉမီး မီး မွၵ်ႇပိူၼ်ႈပၼ်ၵေႃႈ မွၵ်ႇၵဝ်ပၼ်ပိူၼ်ႈ ပိူၼ်ႈပဵၼ်ႁိူၼ်းပဵၼ်ယေး ပိူၼ်ႈဢဝ်မေးၵမ်ႈၽွင်ႈ ၵေႃႈၶႂ်ႈမီးလုၵ်ႈဢွၼ်ႇ ၵေႃႈလႄႈ ဢူဝ်ႈ ယဝ်ႉပဵၼ်မၢဝ်ႇယူႇၵူႈလုၵ်ႈ ယူႇၵူႈလုၵ်ႈ မီးၵူႈၵူႈၵေႃႉၵိူတ်ႇ ၶိုၵ်ႉတႄႉတႄႉ ၼိၸ်ႉၸ တုၵ်ႉၶၼတ်ႉတႃႇ ပေႃးမႃးၶဝ်ၸဵဝ်းမႃး ပေႃးလႆႈၶဝ်ၸဵဝ်းလႆႈၵႃႈဢိူဝ်ႈ။ မၼ်းမႃးၼႆႉ ၶိုၵ်ႉတွင်းၼႆႉ မႃးၼႆႉ ၶိုၵ်ႉတွင်း ႁဵတ်းၼႆဢႃႈ 2 ၶမ်ႈၵေႃႈဝႃႈၼၼ် 3 ဝၼ်း 3 ဝၼ်းၵေႃႈဝႃႈၼၼ် ၵိၼ်ၶဝ်ႈတႃႇလႂ်ၵေႃႈဝႃႈၼၼ် ၵိၼ်ၶဝ်ႈတႃႇလႂ်ၵေႃႈဝႃႈ ႁဵတ်းၼၼ်လႆႈ 7 ဝၼ်းဝႃႈ။ ၼၢင်းၵေႃႈဢမ်ႇႁၼ် ဢၵျွင်းႁႂ်ႈပွၵ်ႈ မၼ်းမွင်းမႃးၼႆႉ မၼ်းမွင်းဢီႈသင်ၵေႃႈဢမ်ႇႁူႉဢေႈ။ ဝႃႈလႃႈၵေႃႈ မၼ်းႁူႉၵဝ်လႄႈ မၼ်းၶိုၼ်းၵဝ်ဢွၵ်ႇၶိုၼ်း ၸဵဝ်းမႃးၵေႃႈၸဵဝ်းမႃး ပေႃးလႆႈၵေႃႈၸဵဝ်းလႆႈ ဝၼ်းၼႆႉ ၼႆလႄႈ ၸိုင်ႁၢင်ႈ ၸိုဝ်ႈၵူၼ်းၼႆႉ ၸိုင်ပႃး ပေႃးပဵၼ်ၼႆတႄႉ ပေႃးမၼ်းၵႂႃႇၶိုၼ်း မိူဝ်ႈၽုၵ်ႈၵေႃႈ ၵႂႃႇမိူဝ်ႈၶဝ်ႈမိူဝ်ႈၽၵ်းဝႆႉပၼ်မၼ်းတူၺ်းလႃႈ ဝႃႈၼေႃႈ။ ၵမ်းၼႆႉ ပေႃးဝႃႈ သၽႃႇသၵ်ႉၵွင်ႈ ဢဝ်မိူဝ်ႈလႅဝ်ၸဝ်ႈမၼ်းဝႃႈ မၼ်းတေဝႃႈ မိူဝ်ႈလႂ်ၵေႃႈ ပဵၼ်ၸဝ်ႈ ပေႃးလႆႈယဝ်ႉၵေႃႈ မႃးၶၢႆ ၵွင်ႈၵွႆမႃး မိူဝ်းၵိၼ်ၶဝ်ႈၼႂ်ၵဝ် ပေႃးၵဝ်ၵႂႃႇလႃႈလႅတ်ႇမႆႈ လႆႈမႃးၵေႃႈ ႁိုဝ်ဝႆႉမႃး မိူဝ်ႈလႂ်ၵေႃႈ ပဵၼ်ၸဝ်ႈ ပေႃးလႆႈယဝ်ႉၼႆၵေႃႈ ၸဝ်ႈမႃးပဵၼ်ၸဝ်ႈမႃးၼႆလႄႈ ဢလွင်းဢဝ်ပႆၸဝ်ႈလႆႈၼႃႇ။ ပေႃးၵႂႃႇပဵၼ်ၸဝ်ႈလႄႈၵေႃႈ ၼၢင်းၵေႃႈဢွၵ်ႇၼႂ်းမွၵ်ႇၸၢမ်ၶမ်းမၼ်းမႃး ပေႃးဢွၵ်ႇၼႂ်းမွၵ်ႇၸၢမ်ၶမ်းမႃးယဝ်ႉ ဝၢႆးဢၼ်ၶုၼ်လီသၵ်ႉၵႃႇရမင်ႇသႃႇၵေႃႈ ယၢၼ်ၵႃႈႁိုင်ယေးၶဝ်ႈပႃႇ ၵမ်းၼႆႉ ၶုၼ်လီႁေ သဵတ်ႈၸၢမ်ၼၢင်းၵေႃႈ လူင်းမႃးယဝ်ႉ။ သွင်လူင်း ယေးတီႈယူႇႁိူၼ်း တုၵ်ႉၵတႃႇၽၢၼ်ယၢမ်း ဢၼ်လႂ်ဢၼ်လႂ်သေၵေႃႈ ၼၢင်းၸိုင်မႃး လုၵ်ႈလႃႈႁိူၼ်းၼႃႇလီၵွႆ ႁိူၼ်းၼႃႇၶမ်းၵွႆ ဢလီၵႅၼ်ႇၼႃႇလိူဝ် ၵွၼ်ႇဢွၵ်ႇၵႃႈ ၵမ်းၼႆႉ ၼၢင်းၵေႃႈ လုၵ်ႉမႃးလုမ်းလႃးႁိူၼ်းၼၼ်ႉ ပတ်းပတ်းၶဵဝ်ၶဵဝ် ပတ်းၶဵဝ်ၶႅမ်ႉမူတ်းယဝ်ႉ ဢဝ်ၵေႃႇတေႃးတၢၼ်ႇသိူဝ်း ယဝ်ႉ ဢၼ်လီလီၼၼ်ႉ ဢဝ်မႃးသိူဝ်း ဝႃႈမႃး ၼႂ်းႁိူၼ်းၼၼ်ႉ တဵမ်တိၵ်း ၶွင်မၼ်း ၽိုၼ်မၼ်းႁိူၼ်းယႂ်ႇလႄႈ ၽိုၼ်ၵေႃႈတူဝ်မူတ်းယဝ်ႉၼေႃႈ တူဝ်မူတ်းယဝ်ႉ ၽိုၼ်လဵဝ်ဝႃႈ ၽိုၼ်ယၢမ်းၶွင်ၼႆလူး ၽိုၼ်ၵေႃႇတေႃး ၽိုၼ်ၽိုၼ်လႆႈ ၼၢင်းႁဵတ်းၶဝ်ႈႁဵတ်းသၢၵ်ႈဝႆႉ ၵမ်းၼၼ်ႉတႄႉ ၽိုၼ်လႅင် ၽိုၼ်သီသႅင် တင်း ဝၢၼ်ႇၶမ်းတႂ်ႈ ဝၢၼ်ႇသႅင်ႁိုဝ် သွၼ်ႉၵၼ်ၼႆ သႂ်ႇၶဝ်ႈၽၵ်းဝႆႉ 32 မီႇ ၵေႃႈ ၵွၵ်းၼမ်ႉ သုပ်းမိုဝ်းပၢင် သီသႅင် သႅင်လႅင်သႅင်ၶွင် တင်ႈဝႆႉ ၼမ်ႉတဝ်ႈလိၼ် တင်ႈၼိူဝ်ၵွၵ်းငိုၼ်း သုမ်ႇၵွၵ်းၶမ်း တင်ႈၵွၵ်းငိုၼ်း တင်ႈဝႆႉ ၶႅမ်ႉယဝ်ႉ ၶဝ်ႈၽၵ်းၵေႃႈ ၶွင်မီးၼႆယဝ်ႉ ၵျေးၸူးယဝ်ႉ ဢလွင်းၸဝ်ႈၵေႃႈ ၶဝ်ႈၸိူၼ်ႈဝႆႉယဝ်ႉ သွၵ်ႈ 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 ၸဝ်ႈ ၸဝ်ႈလူၵ်ႈၵႃႈ မၼ်းၼၼ်ႉ ဝၼ်းၼၼ်ႉၵေႃႈ မၼ်းၸဝ်ႈၺႃးထၢင်ႇၵဝ်ႇ မီးမႆႉႁႅင်ႈႁေပွတ်း ပေႃးလွင်ႈၵွၼ်ႇႁေ ဝၼ်းၼၼ်ႉၵေႃႈ မီးသဵတ်ႈသီႇၽရမႃႇ လုၵ်ႈၼိုင်ႈၵေႃႈ ဢမ်ႇသုၵ်း ၸုၵ်းတူၺ်းၵေႃႈ ဢမ်ႇႁၼ် ၼင်ႈတူၺ်းၵေႃႈ ဢမ်ႇႁၼ် မႆႉႁၼ်တေႃႇ ဢၼ်တႃႇတေႁႅင်ႈလႄႈ ဢဝ်မႃးၶၢႆ ႁေး တိုၼ်းၺႃးသင်ဢၵၼ်ၼႆႉ ၶုၼ်ႁေသၵ်ႉၵႂႃႇ လွင်းၺႃးသင်သၵ်ႉၶဝ် ၵႅၼ်ႇၸဝ်ႈၶဝ်ၼႂ်လဝ်ႈ ပေႃးထၢၼ်ႇၵႆတွၼ်း ၼိုင်ႈၵႃႈလိုဝ်ႈလီၵႃႈ ၼိုင်ႈၵႃႈလိုဝ်ႈလီၵႃႈ ၵႃႈၺႃးသင် ၸပ်းပေႃးၶိုၼ်းလင်ၼႆႉ ဢူၺ်းၼႃႇ ၵမ်းၼႆႉ ဢလူဝ်း ဢူဝ်း မိူဝ်းယဝ်ႉ မိူဝ်းယဝ်ႉ လႆႈယဝ်ႉ ၵဝ်မိူဝ်း ႁႃး လူဝ်ႇမႃးၶဝ်ႈထိုင်ၶဝ်ႈၶိုၼ်း ၼင်ႇၼႆ ဝၼ်းၼင်ႇၼႆ ၵဝ်မႃးပူႇၸႃႇ တီႈဝႃႈ ဢၢင်ႈမႃးတဵမ်ၸဝ်ႉၵေႃႈလႆႈယဝ်ႉ ဢၢင်ႈၶိုၼ်းမိူဝ်းဝႃႈ ႁိုဝ်လႆႈဢၢင်ႈမိူဝ်းၼႆ ပေႃးမိူဝ်းၵေႃႈ လူဝ်ႇမိူဝ်းၵိၼ်ၶဝ်ႈၼမ်ႉၼမ်ၼမ်ႁႂ်ႈလႆႈၼွၼ်းဝႆႉဢႃႈ။ ၵေႃႈၵိၼ်ၼမ်ႉၼမ်ၼမ် လႆႈတွင်ႉၸၢင်ႈၵႃႈလႃႈ။ ႁိုဝ်ဝႃႈ ၶဝ်ႈၽၵ်းၵႃႈႁိူၼ်းၵေႃႈ မီးဝႆႉႁႂ်ႈဢဵတ်း၊ ၶဝ်ႈသၢၼ်ၵေႃႈမီး၊ ၶဝ်ႈသုၵ်းဢၼ်ၸပ်းမေႃႈၵေႃႈမီး၊ ၸင်ႇဝႃႈ ၸႂ်ယႂ်ႇၼႂ်းထိူၼ်ႇၼႂ်းၶိူဝ်း ယူႇတီႈလႂ်မိူဝ်းလႄႈ မိူဝ်းယၢၵ်ႈၵိၼ်ၶဝ်ႈငၢႆႈငၢႆႈၼႃႇ မိူဝ်း မိူဝ်းၼႆႉ ဢလွင်းၵေႃႈ ပွၵ်ႈဝႆႉသၢႆၶိုၼ်ႈမႃး ဢူၼ်ႈၵေႃႈဢူၼ်ႈ မႃး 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 ၸၢမ်းၸၢမ်း သမ်ႉပေႃးပလၢတ်ႈသူတ်ႉပလၢတ်ႈသၢတ်ႈလူင်းမႃး မိုဝ်းၸဝ်ႈပေႃးၼႃႈမႆႉႁူၵ်းမႆႉသၢင်းလူင်းမႃး မႃး ၸၢမ်းၸၢမ်း ပေႃးလႆႈပလၢတ်ႈတူၵ်း မိုဝ်းၸဝ်ႈၵေႃႈ ယိုၼ်ႈႁဵတ်းမႆႉႁူၵ်းမႆႉ ၸိင်ႇလူင် ပေႃး တူၺ်း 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 လူင်းမႃးတႄႉ မႃး မႃး ပွၵ်ႈဝၢႆႇသၢႆၶိုၼ်ႈ ၵွႆးမႃး ၵွႆးဢူၼ်ႈ ၵွႆးမႃး ၵွႆးဢူၼ်ႈ သဵင်ၽူႈမၼ်းၸဝ်ႈမွၵ်ႈဝႃႈ သဵင်ၶေႃးၸဝ်ႈမွၵ်ႈဢႅတ်ႉ ဢႅတ်ႉ ဢွၵ်ႇမႃး တေႃႇဝႃႈ တေႃႇမႆႈၶဝ်ႈ ၵွႆးမႃး ၵွႆးဢူၼ်ႈမႃး ပေႃးၸႂ် ၸႂ် ပေႃးၸႂ် ပေႃးသၼ်ႇယၢပ်ႇ ယၢပ်ႇ တွင်းၼွင်ႉ ပေႃးသၼ်ႇတိၼ်တိၼ်ယူႇ မႃး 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 ၽႅဝ်မႃး ႁိမ်းႁိူၼ်းမၼ်းၵေႃႈ မႃးႁိမ်းသဵဝ်ႇၶဝ်ႈသဵဝ်ႇၽၵ်းၵေႃႈ ၵမ်းၼႆႉ မၼ်းဝႃႈ ဢလူဝ်း သဵဝ်ႇၶဝ်ႈသဵဝ်ႇၽၵ်း မႆႈသပ်းပေႃးတၼ်းပွႆး ဢဝ်ၵူၼ်းၸဵမ်ၶဝ်ႈသွႆးၶဝ်ႈသဵၼ်ႈၵေႃႈ လႆႈၵေႃႈဢမ်ႇႁူႉ။ သဵဝ်ႇၼႆႉ ၵႃႈမီးၵႃႈမႃးၸူႉၼႂ်းၶူႈလင်ၶွင်ၼႂ်းမူတ်းလႄႈယူႇ။ လႄႈၵေႃႈ တွင်ႉမႆႈပဵၼ်ႇၼႆႉ ဢလူဝ်း ထၢင်ႇလႄႈ လႆႈႁၼ်လႄႈ လႆႈၵိၼ်လႄႈ ၵူႈလူႇယွၼ်းၼႃႇ။ ၼႆၵေႃႈ ပဵၼ်သဵဝ်ႇမၼ်းၵေႃႈ ၵေႃႈၶဝ်ႈမႃးၶူႈလင်ၵဝ်ၼႆႉ ၵႄႈ သင်လႆႈၵိၼ်ႁႂ်ႈလႆႈတၢႆၵေႃႈ ပေႃးၸူးမႃး သဵဝ်ႇလူးမၼ်းၵေႃႈ ၵေႃႈၶႂ်ႈဢိမ်ႇယဝ်ႉၼႆ။ မႃး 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 မုင်ႈႁၼ်ၵႂႃႇႁိုဝ်မႃး ၼႆၵေႃႈ လႆႈလွင်ႈတူၺ်းၵေႃႈ ၸူဝ်ႈတၢင်းသိုဝ်ႈသူႇၵေႃႈ ယင်းဢမ်ႇၼေႃႈ။ ၼွမ်ႉတဝ်ႈလိၼ်ဝႃႈ လွင်ႈတူၺ်းၵေႃႈ ငိုၼ်းၵေႃႈ ၶမ်းမႃးဝၢၼ်ဝႆႉ သၢင်ႈသၢင်ႈၵျႃႉဢဝ်ၵမ်းၼႆႉ။ ဢလူဝ်း ပီႈၼွင်ႉၼႂ်းဝၢၼ်ႈႁဝ်းၼႆႉ ပႄႉသႅၼ်ႁဵတ်း ပႄႉသႅၼ်ပဵၼ်ၼႆႉ ႁိူၼ်းၵူၼ်းၽၢၼ်လူင် မႃးႁဵတ်းၵၢၼ်ၸိူင်ႉၼႆၼႆႉ ဢမ်ႇၸႂ်ႈမဵဝ်းပိူၼ်ႈယူႇ။ သင်ဝႃႈ ႁိူၼ်းၵဝ်ၵၢင်ၼႆႉ ယူႇဝႃႈ ပိူၼ်ႈတေမႃးႁဵတ်းပၢင်ၵုမ်ဢုပ်ႇၵၼ် ႁိူၼ်းၵဝ်ၵႅပ်ႈၵေႃႈ ပဵၼ်တၢၼ်ႇၼႆႉ ၶဝ်တေမႃးႁဵတ်းႁၢႆႉလႄႈ ၵေႃႇၸေႃးတၼ်းၸိူဝ်းဝႃႈ ၽၵ်းၶဝ်ႈၶဝ်ႈမႃး မုၵ်ႉၵႅင်ဝႆႉ မုၵ်ႉၵႅင်ဝႆႉ ၵႃႈပၢႆႈ ပႃးပၢႆႈၵႃႈၼႆႉၼႆႉ ၶဝ်သမ်ႉၵေႃႈ ယူႇၵႃႈလႂ်ၵိၼ်ၵႃႈလႂ် ဢဝ်ပဵၼ်ၽႂ်မႃးမုၵ်ႉဝႆႉ သင်ၸိူဝ်ႉဝႃႈ ၵေႃႈဢမ်ႇမီးသိၼ်ဢီႈ ၵေႃႈလႆႈၵေႃႈ ၵျွၵ်ႉမိူဝ်းတၢပ်ႈလႄႈ ၵေႃႈၵႂႃႇတၢင်ႇတၢင်း ၵေႃႈၶဝ်လႆႈႁၼ်ၵဝ်ႁိုဝ်ၼႆ ၵေႃႈၶဝ်ပႂ်ႉ ၵူၼ်းၸိူဝ်းၼႆႉၵေႃႈမီး ၵူၼ်းဝၢၼ်ႈႁဝ်းၼႆႉ ၵဝ်ၵျႃႉ မႃးၶျၵ်ႉၶွၵ်ႈၶျၵ်ႉၽၵ်းဝႆႉႁိူၼ်းၵဝ်ၼႆႉလႄႈ မႃးတဝ်ႇတဝ်ႇယႃႉယႃႉ ႁဵတ်းမိုဝ်းမိုဝ်းၵႅင်ၵႅင် တၢင်းသိုဝ်ႉမႃးလႅင်သိုဝ်ႉလႆႈ ႁဵတ်းၶဝ်ၵႂႃႇႁဵတ်းႁိူၼ်းၵၢင်ၵၢင် ၵမ်ႉၸႃႉႁဵတ်းႁိူၼ်းပူႇၵႄႇပူႇၵၢင်ႉၶဝ် ႁဵတ်းၶဝ်မႃးၶၢင်ႈႁိူၼ်းၵဝ်လႄႈ မႃးတဝ်ႇႁဵတ်း မႃးႁဵတ်းမႃးသၢင်ႈႁဵတ်း ပၢႆႈပႄႇၸိူင်ႉၼႆၼႆႉ ဝႃႈလႃႈ ၵဝ်မႃးလႄႈ ၶဝ်ပၢႆႈ မၼ်းပဵၼ်ၶဝ်မႃးႁဵတ်းဝႆႉၼႆႉ ၵဝ်တေလႆႈ တင်းၵဝ်လူႇၼွၼ်းၼႃႇ တွင်းမႆႈၶဝ်ၵေႃႈၼႃႇ ဢူၼ်ႈၵေႃႈဢူၼ်ႈၼႃႇ ပေႃးၵဝ်တေမိူဝ်းၼိူဝ်ႁိူၼ်းမႃး သမ်ႉတေဢမ်ႇယိုၼ်းလႆႈ ၼႆႉ တွင်းမႆႈသမ်ႉမီးဝႆႉၼႆ ယူႇၵေႃႈမၼ်း မႃးပဵၼ်မႃးလႄႈ ၶဝ်မႃးမီးဝႆႉ ပဵၼ်ၵၢၼ်ထၢမ်တူၺ်းဢေႈ လႆႈထၢမ်တူၺ်း ပီႈၼွင်ႉၼႂ်းဝၢၼ်ႈႁဝ်းၵွၼ်ႇၵႂႃႇ ပေႃးဢမ်ႇထၢမ်တူၺ်းတႄႉ မၼ်းပဵၼ်ၼႆ ဢူဝ်ႈ ႁူဝ်မႃး တူၺ်းမႃး ပေႃးၵိၼ်ၼႆ ၸင်ႇဝႃႈလၵ်ႉၵိၼ်ၼႃႇ။ ပေႃးၸဝ်ႈႁူႉဝႃႈ ၸဝ်ႈမႃးမိူဝ်းၵေႃႈ တေယွၼ်းၵိၼ်ၼႃႇမႃး။ မၼ်းၵႃႈၶဝ်မႃးမိူဝ်းၼႂ်းႁိူၼ်းၵေႃႈလႆႈ။ လူဝ်ႇဝႃႈႁင်း ပေႃးၵႃႈၶဝ် တၵၢၼ်ၶဝ်မႃးမိူဝ်းၼႂ်းႁိူၼ်းၵေႃႈလႆႈ ပေႃးဢမ်ႇယွၼ်းၵိၼ် မၼ်းပဵၼ်ဢႃႈ ၵူဝ်တေႃႇမႆႈၼႃႇ ပေႃးဢဝ်ႁိူၼ်းမေႃမႆႈ ထၢင်ႇဝႃႈၼုင်ႈၵႄႇၶဝ်ၼႃႇ။ ပေႃးလူင်းၵႄႇဢႃႈ ပေႃးလူင်းၵႄႇ ပဵၼ်ၽႂ်မိူဝ်း မိူဝ်းၶဝ် မိူဝ်းၶဝ်ဝႆႉႁိူၼ်းၶႃႈ။ ပဵၼ်ၽႂ်မိူဝ်းသိုဝ်ႉၵူဝ်ႇၸေႃးတၢၼ်းသိူဝ်းဝႆႉႁိူၼ်းၶႃႈ။ မၼ်းပဵၼ်ၽႂ်ၶႃႈၼၼ်ႉၼႃႇ။ ႁႃး ဢၼ်မိူဝ်းၶဝ် မိူဝ်းၽၵ်းႁိူၼ်းၶႃႈဢေႃႈ။ ဢၢႆႈဢိူၺ်း ဢၢႆႈ မိူဝ်ႈၵူၼ်းယူႇၼႂ်းဝၢၼ်ႈၼႂ်းသူၼ် မႃးပိုတ်ႇၶုၼ်တူဝ်ၵဝ်ႇဢၢႆႈ။ ၶႅၼ်းႁဝ်းလႄႈ တေမိူဝ်းၶဝ် မိူဝ်းၽၵ်းၵၼ်မႃးဢၢႆႈ။ တင်းႁဝ်းလႄႈ တင်းမႂ်းလႄႈ ၵႂႃႇၵၼ်ၽႃႉလႄႈလိၼ်။ ႁဝ်းၵိၼ်ယဝ်ႉ မႂ်းၵူၼ်းၵဵပ်းသၢၵ်ႈဝႆႉလူင်၊ မႂ်းၵူၼ်းယၢၵ်ႈၵူၼ်းၼွၼ်းၽၵ်းၼိူဝ်လိၼ် တၢမ်လိၼ်ဝႆႉ ႁႂ်ႈလႆႈမိူဝ်းပၼ်မႂ်းၵိၼ်ၼႃႇဢၢႆႈ။ မႃးတႄႉလူး ၶႂ်ႈႁူႉ ၼမ်ႉတဝ်ႈလိၼ်ၼႆႉ သုင်ၵေႃႈၶမ်း တမ်းၵေႃႈငိုၼ်းဢိူဝ်ႈ။ ၶိူၼ်းၵေႃႈၶႃႈ ပဵၼ်ၵူဝ်ႇၸေႃးတၢၼ်းသိူဝ်း သိုပ်ႇၵေႃႈလႅင်းၽႅင်းလူင်းဝႆႉၶႃႈဢိူဝ်ႈ။ ဢၼ်မႃးဝႃႈၼႆႉတႄႉ မႂ်းယႃႇပေမႃးဢုပ်ႇမႃးၽုင်ႉလူမ်းတေႃႇၵဝ်လႃႈဢိူဝ်ႈ။ ၽႂ်ၵေႃႈမႃးမိူဝ်းၵႅင် ပေႃးထၢင်ႇဝႃႈ ၽႂ်မိူဝ်းၵႅင်ၵေႃႈ ၵိၼ်လႆႈႁိုဝ်။ သူၸဝ်ႈပၼ်ဢၶႃႉလႄႈဝႃႈ မိူဝ်းၵေႃႈ ႁူႉၵေႃႈလႃႈ ၼွင်ႉၵေႃႈ ထၢမ်လႆႈၵေႃႈလႆႈလႃႈ။ ဝႆႉလႃႈ ဝႆႉၸၢင်ႈႁိူၼ်းၼေႃႈ ၼွင်ႉၵေႃႈ ထၢမ်လႆႈၸၢင်ႈႁိူၼ်း။ ႁိူၼ်းတၢင်းႁွင်ႇပႃႇယူႇ ႁိူၼ်းတၢင်းဢွၵ်ႇ ႁိူၼ်းတၢင်းတူၵ်း ႁိူၼ်းတၢင်းၸၢၼ်း ႁိူၼ်းၵေႃႈဝႆႉယူႇ ပႃႇႁိူၼ်းတၢင်းဢွၵ်ႇ ပေႃႈလုင်းဢႃႈ ပေႃႈလုင်းၶႃႈ ၶဝ်မီးၶႃႈဝႆႉႁိူၼ်းၵဝ်ဢႃႈ ၶႃႈၶႃႈမိူဝ်းဢႃႈ ၶႃႈမိူဝ်း မႃးၼႂ်းႁိူၼ်းမႃးမိူဝ်း ၵႆႈမႃးတီႈႁိူၼ်းမႃး ပိူၼ်ႈၶီႈယဵမ်ႈဝႆႉငွၵ်းႁႃမိူဝ်းဢႃႈ ၵူၼ်းၵေႃႈၶႃႈၼႆႉၵေႃႈ ၸွမ်းတၢင်းမိူဝ်းသူႇၵေႃႈ တဵမ်မိူဝ်း ဝၢၼ်ႈၶဝ်ႈဝၢၼ်ႈၽၵ်းလႆႈသမ်ႉ ပေႃးၶပ်ႉဝႆႉသဵင်ႈ ၼင်ႇၵဝ်ႇလိၼ်သင်ႇ ၵွၵ်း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 ၶမ်း ၼင်ႇသုၵ်ႈမိုဝ်းတၢင်းလႆႈသႂ်ႇပၢၵ်ႇသႅင် ဢဝ်မႃးယၢင်ႈၶွင်ၶွင်ဝႆႉ မႃးမီးၵေႃႈမႃးၵိၼ်ၼႃႇ ဢူဝ်ႈ ပေႃးၼၼ်ၶႃႈၵိၼ်တီႈႁိုဝ် ၵိၼ်ၵေႃႈၸဝ်ႈဝႃႈဢၢႆႈ ပႆၵႃႈႁိူၼ်းၼႃႇ မူၺ်ႉၵေႃႈ တူဝ်တၢင်ႇႁိူၼ်းမိူဝ်း ထၢမ်တူၺ်းပေႃးၸီႉလူး ပတ်ႉၸၢၼ်း ႁိူၺ်း ပေႃႈလုင်းၶဝ်ဢႃႈ ပေႃႈလုင်းၶဝ် ၶဝ်မိူဝ်းၶဝ်မိူဝ်းၶႃႈ ႁိူၼ်းၵေႃႈၶႃႈၼႃႇ ႁိူၺ်း ဢမ်ႇႁူႉၼႃႇ။ ၵျေးၸူးၸဝ်ႈ မီးမဵတ်ႉတႃႇၵရုၼႃႇလႄႈ မိူဝ်ႈၼႆႉလႄႈ မိူဝ်ႈၶဝ်ႈ မိူဝ်ႈၽၵ်းႁိူၼ်းၶႃႈၼႆႉ မိူဝ်ႈႁၼ်မိူဝ်ႈ ၵေႃႈလႆႈထၢင်ႇၶႃႈ လီမႃးထၢင်ႇၼႆ ၶဝ်ၽၵ်းႁိူၼ်းမိူဝ်ႈ မိူဝ်ႈ မီးၶႃႈ သပႃႉသၵူၼ်း ၸဵတ်းၸိပ်းၶႃႈၼႆႉ ထုၵ်ႇတွင်ႈၶႃႈၼႃႇ။ မိူဝ်ႈၸေး တပ်ႉၶူဝ်း ပၵ်းၼမ်ၶူဝ်း ၶဝ်မႃးလႅင်ၸူဝ်း မီးတႄႉ ဢိၵ်ႇၼိုင်ႈၶႃႈ ၸူမ်းယူႇ ၼမ်ၸႃႉၶႃႈၼႆႉ ပဵၼ်ၽႂ်မိူဝ်ႈမိူဝ်ႈၶႃႈ ပဵၼ်လုင်းႁဝ်းၶဝ်ၶႃႈ။ ၽႂ်မိူဝ်ႈ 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 မိူဝ်ႈ ၽႂ်ၵေႃႈမိူဝ်ႈလဵင်ႉၽႂ် ၽႂ်ၵေႃႈမိူဝ်ႈဝႆႉယူႇ မၼ်းမီးၽႂ်မိူဝ်ႈလဵင်ႉ ပေႃးလူင်းတႄႉမိူဝ်ႈၼေႃႈ မိူဝ်ႈလဵင်ႉ မီးၽႂ်မိူဝ်ႈလဵင်ႉ ဝႃႈ ပေႃးမီးၶႃႈၵိၼ်ၼႆႉ ၵိၼ်ၵေႃႈၵိၼ် တႄႉ တႄႉဝႃႈ ၵူၼ်းမိူဝ်ႈၼေႃႈ ထၢင်ႇတီႈလႂ်မိူဝ်ႈၼေႃႈ ဢႃႈ ၵေႃႈထၢင်ႇတႄႉ ႁိူၼ်းလူင် သမႃႇထိ ႁိူၼ်းလူင် ပူႇထဝ်ႈ တင်းတူၵ်း ပူႇထဝ်ႈတင်းတူၵ်းၼႆႉ ဝႃႈ ၶဝ်မီးမဵတ်ႉတႃႇၵရုၼႃႇ ၶဝ်ပဵၼ်ၵူၼ်းတုၵ်ႉၶတႃႇလူး ႁိူၺ်း ပူႇဢႃႈ ပူႇ ယႃႇ ၶဝ်မိူဝ်ႈ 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 ႁိူၼ်းၶႃႈ ပူႇ မိူဝ်ႈႁၼ်မႃးၼႃႇ တႄႉဢေႃႈ ပိူၼ်ႈလၵ်ႉၵိၼ်ၵႆႇၵၼ်ယူႇ။ ၸႂ်ႈ ပိူၼ်ႈလၵ်ႉၵိၼ်ၵႆႇၵၼ်ၼႆႉ ၸႂ်ႈ။ ႁိုဝ်ဝႃႈ ၸဵဝ်းမၼ်းမႃးလၵ်ႉၵိၼ်ၵႆႇၵၼ်ယူႇဢႃႈ။ ၼႆႉၼႃႇ ၼႆႉ ၵေႃႈၸူဝ်ႈတႃႇၸူဝ်ႈၼႆႉ သူၺ်ႇၶႃႈ။ ၶဝ်ပဵၼ်ၶဝ်ပဵၼ်မိူင်းပဵၼ်ပႃႇ ဝႃႈၶၢမ်ႈတၢင်းႁူဝ်ၵွင်းၶႃႈ ပႃႇသဵင်ၶႃႈ ၶၢမ်ႈမိူဝ်းဢၢႆႈ ၵူၼ်းၵေႃႈလူႉၶဝ်ၼႆႉ မီးၶဝ်မိူဝ်းၼေႃႈ မီးၶဝ်မိူဝ်းၼေႃႈ ပေႃးမီးၼႆ ၶႃႈၵိၼ်ၼႆၵေႃႈၼၼ်ႉ ထၢမ်လႆႈထႅင်ႈၵႃႈႁိုဝ်ၼႃႇ။ ထၢမ်လႆႈ မႃးၸိုဝ်ႈႁိုဝ်ၶဝ်ၼႆႉ။ ပေႃးမီးၵေႃႈမႃးၵိၼ်ၼႃႇ။ မၼ်းမီးၽႂ်မိူဝ်းမိူဝ်းဢႃႈ။ ယူႇဝႃႈမၼ်းပဵၼ် ၵူၼ်းၼႂ်းလွင်ႈလႆႈၵႃႈလႆႈႁႃလၵ်ႉၵႆႇလၵ်ႉၽေး မိူဝ်းလၵ်ႉႁဵတ်းမိူဝ်းႁိူၼ်းမိူဝ်းယူႇ မိူဝ်ႈဝႃးၼႆႉတႄႉ ၵဝ်ထၢမ်တူၺ်းဝႃႈ ၵေႃႉဢၼ်ၼၼ်ႉ တႂ်ႈလိၼ်သုင်ၵွင်းငိုၼ်းၵွင်းၶမ်းၼႆႉ မၼ်းမီးၽႂ်ဢႃႈ။ မီးၵေႃႉၸေႃးတၢၼ်ႇသိူဝ်းၵေႃႈ မၼ်းမီးၽႂ်ဢႃႈ။ သမ်ႉဝႃႈ ပိူၼ်ႈဝႃႈ ပၢၼ်ႉသႅင် ပၢၼ်ႉငိုၼ်း ပၢၼ်ႉၶမ်း မၢင်ၵေႃႉ ၶႅၼ်းမီးၽႂ် ၵႆၸႂ် ပဵင်းၵႆႁေႃ မီးၽႂ်။ ၶဝ်လႆႈဢဝ်မႃးပၼ်မႂ်း မႂ်းၵေႃႈ မႂ်းလႆႈမႂ်းဢုပ်ႇလူင်ၵႂႃႇ ၵေႃႈလႆႈမိူဝ်းလႃႈ မႂ်းမိူဝ်းႁႃၵိၼ်ၼႃႇ။ ဢႃႈ ၵိၼ်ၵႂႃႇ ၵိၼ်ၵႂႃႇ ၵေႃႈပဵၼ်ၼႆမႃးၵေႃႈ ဢႃႈ ၵေႃႈတေ သပ်းသီႇသပ်းသႃး တေလႆႈၵိၼ်ၵေႃႈ သမ်ႉဝႃႈ လဵၼ်ႈၽူႈဢိူၼ်ႈၵေႃႈ ၵေႃႈ ထၢမ်ႁွင်ႇ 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 ထၢမ်ၸၢၼ်း ထၢမ်ၼၼ်ႉၵေႃႈ မၼ်းမဝ်လီလီလႄႈ ၵေႃႈလႆႈပႃမူၵ်း ပႃယၵ်ႉ ပႃၸွၵ်းၼႆႉ ပၼ်ဢိမ်ႇဢိမ်ႇလႃႈ လႄႈၵေႃႈ တင်းၵိၼ်ၼေႃႈ တင်းၸဵၼ်းၸႃးလႃႈ ပေႃးၸဝ်ႈပေႃႇၶိုၼ်ႈမႃးၵေႃႈ ဝႆႉပၼ်ၸဝ်ႈပိူၼ်ႈၽွင်ႈ ၸိုင်ႈၸိုင်ႈၵေႃႈ ၸဝ်ႈပိူၼ်ႈမႃး ၸဝ်ႈမိုဝ်းၸဝ်ႈၵျၢင်ႉၵေႃႈ မီးဢၼ်လဵဝ် မီးဝႆႉဢိတ်း မၼ်းၸဝ်ႈမိူဝ်းၵေႃႈ မႅၼ်ႈၸွၵ်းၶိုၼ်ႈမိူဝ်းဝႃႈ ၵိၼ်ႁႂ်ႈတၢႆၵေႃႈ ၶႅၼ်းယူႇလၢႆၵွႆၵၼ်မႃးၵေႃႈ ၵူၼ်းၸၢႆးၼႃႇ ႁဵတ်းဝႆႉပၼ်ၸဝ်ႈပိူၼ်ႈဝႃႈ ဝႃႈတႄႉ ၵူၼ်းသဵင်ႈမၼ်းလႆႈလဵဝ်ဝႃႈၼၼ်ႉ မၼ်းလႆႈဝႆႉဢႃႈ ၵိၼ်လူင်ၼႆႉ သဵင်ႈမၼ်းလႆႈလဵဝ်ၼၼ်ႉ သဵင်ႈမၼ်းလႆႈလဵဝ်ဝႃႈၼၼ်ႉ 30 ပၢႆသွင်မီး သဵင်ႈမူတ်း သဵင်ႈမူတ်းဝႃႈ ၵမ်းၼႆႉ ၸႃႉလူး ၵိၼ်လႄႈ မႃးၶမ်ၵၼ် ၵေႃႈၶေႃးလႄႈ မႃးၶမ်ၵၼ်လႄႈ ၼင်ႈဢဝ်မိုဝ်းတဝ်ႉၶဝ်ႈၼႆႉ ႁႅၼ်း ၵူမႆႈၶဵတ်ႇ ၵူလႆႈၽႅဝ်ၼႆၼႆႉလႃႈ ႁဝ်းလႆႈၵိၼ်ၼႆႉ သင်မီးထႅင်ႈဝၢၼ်ႇတႄႉ တေထႅင်ႈမႃးတႄႉၵႃႈၼႆႉၵႃႈ ၵေႃႈတေထႅင်ႈလွၵ်းၶေႃးၼႆႉ ၶႂ်ႈၸႂ်ဝႃႈ ၶႂ်ႈၸၢင်ႈၼႆႉ ၼႆႉၵႄႈ ၶႂ်ႈၵႄႈ တုၵ်ႉၶွင်ၸႃႉ တႄႉၵေႃႈ ၼႃႈမၢၼ်ႈၵေႃႈၸႃႉ ၸႂ်ၼႆႉၵေႃႈလႆႈ မီးလႄႈ ၵေႃႈၵမ်းၼႆႉ ၶႂ်ႈလၵ်ႉမႃးယူႇ ၵေႃႈပွႆႇတူဝ်ၵေႃႈ ၵေႃႈသိုဝ်ႉၵူၼ်းမူႇၶဝ်ၼႆႉ လၵ်ႉၽူႈလိုမ်း တိုၼ်းတင်းဝၼ်း ၵမ်းမၼ်းၵေႃႈတူၵ်း ၶမ်ႈၵေႃႈၶမ်ႈမႃး ၵမ်းၼႆႉ လိုၵ်ႉၵေႃႈလိုၵ်ႉမႃး ဝၼ်းၼႆႉ ၶဝ်ႈမၼ်းၼႆႉ ၼဝ်ႈလူးဢႃႈ ယူႇလူင်း ယူႇလူင်းဢႃႈ ၼႂ်းၵူႈမၼ်းၼႆႉ တေလူင်းၼႆႉ လႅၼ်ႈၵေႃႈလႅၼ်ႈၼႃႇ မၼ်း ၵေႃႈလႅၼ်ႈၼႃႇ ၵေႃႈၼႂ်းၵူႈ လုၵ်ႉတၢင်းၸဵမ်ၽၢႆႇၶႂႃၼႆႉ ႁႃမိူဝ်းတၢင်းသၢႆႉ။ ၸင်ႇလႆႈလူင်းလူင်း မႅၼ်ႈလုၵ်ႉတၢင်းသၢႆႉ ယႅၼ်ႈမိူဝ်းတၢင်းၶႂႃ။ ယိင်းလႆႈမိူၼ်သဵင်ၵွင်ႈၸၢင်ႈမႃး။ ပေႃးလဵၼ်ႈၸုမ်ႉၸႃႉၵၼ် သမ်ႉၵႂႃႇလင်တၢင်းၼူၵ်ႉၵူၼ်း ၵေႃႈလႄႈ ၵေႃႈယုမ်ႇၵေႃႈဝႃႈ ထမ်ႇမတႃႇ တၢင်းၵူၼ်းသုင် ယုမ်ႇၵေႃႈလႆႈယဝ်ႉ ၼႆၼႆႉ သမ်ႉယႃႉယႃႉ လူင်းၼႂ်းၵူၼ်းလႄႈ ၼၼ်ႉၵေႃႈ ၵေႃႈ လႄႈ ၵမ်းၼႆႉ ၵၢင်မိူင်းၵေႃႈ တေလႅင်း ၵၢင်ၶိုၼ်းၵေႃႈ လိုၵ်ႉၼႃႇ ၼႆဝႃႈၼႃႇ။ ၵမ်းၼႆႉ ဢၼ်ၼႆႉ လွၵ်းၵေႃႈ ၵေႃႈလူင်း လူင်း လူင်းမႃး တေၵေႃႈ လူင်းမႃးလႅင်းမႃး ၵမ်းၼႆႉ ၶႂ်ႈၶီႈလႄႈ လုၵ်ႉဢိူဝ်ႈ လုၵ်ႉၵႂႃႇ မေႃႈပႃမိူဝ်းသႂ်ႇ ဢေႃႈ ဢၢႆႈၵျွင်းၵဝ် ၵိၼ်တီႈမိူဝ်ႈဝၼ်းမႃး ၵိၼ်ၼႃႈၼွၼ်း ၼႃႈၵိၼ်ၵႂႃႇ ၵွပ်ႈပိူဝ်ႈၶႂ်ႈမွႆႈၶႂ်ႈလပ်းၼႃႇ ပႃးလႄႈ ၵိၼ်ၶဝ်ႈၼွၼ်း ဝၼ်းဝၼ်း လႄႈ တင်းဝၼ်းတင်းၶိုၼ်း ၵူၼ်းဝၢၼ်ႈပိူၼ်ႈၵေႃႈ ပႆႇလႃႈ ၶဝ်သၢဝ်းမိူဝ်ႈဝႃးၵေႃႈ ပႆႇၵိူင်ႇ ၼင်ႇဝႃႈ မၢၼ်ႇယႃႇလႃႇလႃႇ ၸဝ်ႈမၼ်းမီးလႂ် ပႆႇမီးၽႂ်ၵေႃႇၽႅဝ်မႃးလႄႈ ပႆႇမီးၸဝ်ႈလႂ် လႆႈမႃးဢဝ်ဢုၵ်ႉၸႃႇပိူၼ်ႈ ၽၼ်ႇတႃႇပိူၼ်ႈ ဝၢၼ်ႈပိူၼ်ႈ ၵွၵ်းပိူၼ်ႈ ၵွႆးၼေႃႈ။ ၸဝ်ႈၼၼ်ႉ ၽႂ်မႃးၵေႃႈ သၢင်ႈၵိၼ်မူႇဝႃႈ ယင်းမီးယူႇၼႆဢႃႈ။ မၼ်းၸဝ်ႈဝႃႈ ဢႃႈ မႆႈၸႂ်ၼေႃႈ ၵဵၼ်ၶဝ် မႃးမိူဝ်ႈၶဝ်မိူဝ်ႈၽၵ်း တီႈၼၼ်ႈၵေႃႈလႆႈ ၵေႃႈ ၵမ်ႈၽွင်ႈ ပေႃးလီယေႇသုင်းၼႆလႄႈ တႄႉလႄႈ ႁၼ်ၼႃႇ ၵေႃႈတေႁဵတ်းၵႅင်ႈၵႃႇလႄႈ ၶိုၼ်းပွင်ပၢႆးလႆႈ ၼႆဝႃႈ။ မၼ်းၸဝ်ႈဝႃႈ ၵမ်ႈၽွင်ႈဝႃႈ ၵေႃႈၺႃးၶိုၼ်း မၼ်းဝၼ်းဝၼ်းၵေႃႈၶိုၼ်း မိူဝ်ႈၼႆႉၵႂႃႇပဵၼ်ၸဝ်ႈလႆႈ တၢင်ႇလႆႈမႃး မီးၵႂႃႇမိူဝ်ႈၼႆႉတႄႉၼႆ ဢဝ်ၽႃႈဢွၼ်ၶႆႇယူႇ ၸဝ်ႈလႆႈတူဝ်မၼ်းၵႂႃႇၼေႃႈ။ ၵႂႃႇၵေႃႈၵႆၵေႃႈ တၢင်ႇၶိုၼ်းၵေႃႈ ၶိုၼ်းမႃး မူၵ်းဢွၵ်ႇၸႂ်ၶႃႈ သမ်ႉမီးယႃႈၶၼ်မွၼ်း သၢမ်တူၼ်ၸဵတ်းတူၼ် မၼ်းၸဝ်ႈမၼ်းၼင်ႈပႂ်ႉတွၵ်ႇသွၵ်ႈ ႁူးၽႃ သမ်ႉယွၵ်ႇႁူးၽႃ သမ်ႉပွင်ႇ မၼ်းၸဝ်ႈၵေႃႈ မႃးယူႇတၢင်းႁွင်ႇႁိူၼ်းလႄႈ လွမ်တူၺ်းသဝ် လွမ်တူၺ်းတြႃးၼႆႉ ၵမ်းတြႃးလူး လုၵ်ႉၼႂ်းမွၵ်ႇဢွၵ်ႇမႃးၼႆႉ လုၵ်ႉၼႂ်းမွၵ်ႇဢွၵ်ႇမႃး ယၢင်ႈလူင်းၵႂႃႇ ၵႂႃႇယဵပ်ႇၼိူဝ်ၽၢၵ်ႇ ၵမ်းၼႆႉ မွၵ်ႇလႄႈ မၼ်းမႃးထူဝ်းၵႃႈ ၼၢင်းသမ်ႉပႃးဢဝ်သိမ်းၶိုၼ်း မၢၵ်ႇၵၢဝ်းၸဝ်ႈ မၢၵ်ႇၵၢဝ်းၼၢင်းသမ်ႉၶၢဝ်ၼႃႇ ဢၼ်ၶၢဝ်မၼ်းငဝ်းၼၼ်ႉၼႆႉ ၶုၼ်ပေႃးလူးၵႃႈ ၵႂႃႇတွၵ်ႇမၢၵ်ႇတႃၸဝ်ႈႁဝ်းၼႆႉ ဢလွင်းသိမ်းလူင်းၼႂ်းပယႃႇၶၼ်ဝၢၼ်ႈသိမ်း ဢဝ်လူင်းၵၼ်ၵၼ်ၼႆႉ ၼၢင်းၼႆႉ မၼ်းတၼ်းသွင်ႇသဵင်ႁင်းၵဝ်ႇ လုၵ်ႉၵႂႃႇယဝ်ႉ ဢဝ်မႃး လူင်းၼႂ်းသုၵ်ႈဢွၵ်ႇ လူင်းမွၵ်ႇႁႂ်ႈဢွၵ်ႇမႃး ၵႂႃႇဝီႁူဝ်ၵႃႈသိုဝ်ႈ ပႅတ်ႈတွၼ်ႈယဝ်ႉယဝ်ႉ။ ၵမ်းဢလွင်းၼႆႉ ၶုၵ်းတူဝ်ၶိုၼ်ႈမႃးယဝ်ႉ ၵမ်းၼႆႉ ဢၢႆႈၸဝ်ႈဝႃႈ ပႃႇရမီႇ ပဵၼ်ပွင်ၵၼ်မႃး ပဵၼ်မိူဝ်ႈလႂ် ပဵၼ်မိူဝ်ႈၵွၼ်ႇၼေႃႈ ပဵၼ်မိူဝ်ႈၵမ်ႇၽႃႇ လိၼ်လႆၽႆးလၢမ်း ၼမ်ႉလူႉမိူင်းလူႉၶိုၼ်းလီမႃး လၢႆပီလၢႆသင်ႇ ၶီႇပီမိူင်း မုၼ်ႁိူင်းၵၢၼ်ယႂ်ႇ ၵၼ်ၼၼ်ႉၵၼ်လႄႈ ၵေႃႈလႆႈပဵၼ်ၽူဝ်လႄႈမေး သဵတ်ႈၸႃႇပၢၼ်ၼၼ်ႉ ဢူႈလၢင်းတၢင်းၼၢင်းတၢင်းဢလွင်း ၼႃႇ မၼ်းထုၵ်ႇလႆႈၵၼ်လႄႈ ဢလွင်းၵေႃႈ ၶႅၼ်းမႃး ၵမ်းၼႆႉ ပိူဝ်ႈပီမႃး လူမ်းပၼ်ႇလူမ်းမဝ်း ယွၼ်ႉၵေႃႈ ဢဝ်ႁၢႆၵႂႃႇလႄႈ ဢၼ်သၢႆတႃၽူႈ သၢႆတႃၶႅၼ်းၵေႃႈ ၶႅၼ်းပဵၼ်မူတ်းမူတ်းလႄႈ ပၢင်ႇမႃးသိူဝ်ႁိုင်လႄႈ ၵမ်းၼႆႉ ပျေႃႇယႃႇသႃႇသိူဝ်းၸႂ်မႃး ဢလွင်းၵေႃႈ ၵူၺ်းမႃး ၼၢင်းတိုၵ်ႉမႃးဝီႁူဝ်လႄႈ မီးၵေႃႈ သီႇပဵၼ်တူဝ်မၼ်းၼၼ်ႉၼႃႇၼေႃႈ။ ဢေႃႈ ဢိၼ်ႇၼႆႉ မၼ်းလုၵ်ႉၵႃႈလႂ်မႃး သွင်ႇႁိူၼ်းႁၢႆးယူႇၵႃႈၼႆႈ မၼ်းယူႇၵႃႈလႂ်ၵေႃႈ ဢမ်ႇႁူႉ၊ မိူဝ်ႈမႃးၵေႃႈ ဢမ်ႇတၼ်းႁၼ်၊ ဢၼ်ၵဝ်ႁၼ်ၼႆႉၼႃႇ မၼ်းလုၵ်ႉၼႂ်းလုမ်ႇမွၵ်ႇႁေဢွၵ်ႇမႃး ဝႆႉယူႇၼႂ်းၶိင်းႁၢမ်း ပိၼ်ႈလူမ်ႉၵႂႃႇၼၼ်ႉ ပႆႇပွင်ႇၸႂ်။ ပေႃးတၢင်းၶူးလႆႈတႄႉ တဵမ်ၵႆလေႃး ၸမ်ၵေႃႈတူၺ်း တဵမ်ၵႆလႆႈႁၼ်မၼ်းၶိုၼ်း။ တီႈၵေႃႈ မၼ်းလုၵ်ႉၼႂ်းမွၵ်ႇဢွၵ်ႇမႃး ဝႆႉၵႂႃႇတၢင်းမႃး ၵေႃႈဢမ်ႇတၼ်းႁၼ် ယိုၼ်ႈမၼ်းတၢင်းလႂ် ၵေႃႈၼႂ်းမွၵ်ႇမႃး မႃးယူႇၼၼ်ႉၼႃႇ။ ပေႃးမၼ်းပဵၼ်ၼႆတႄႉၵေႃႈ လႆႈၵႂႃႇထၢမ်တူၺ်း ပေႃးႁူႉငဝ်ႈလေႃးပၢႆ ႁူႉပၢႆလေႃးငဝ်ႈ မၼ်းပဵၼ်လုၵ်ႈၸဝ်ႈႁေႃၶမ်း လုၵ်ႈသထေး လုၵ်ႈဢမၢတ်ႈ လုၵ်ႈၵူၼ်းမိူင်း လုၵ်ႈၵျွင်းၵႃႇၽၵ်းၵႃႇ ဝႃႈလႃႈပဵၼ်သၢဝ် ဝႃႈလႃႈမႄႈႁၢႆႉမၢႆႈ ဝႃႈလႃႈၵေႃႈမႄႈႁၢႆႉပၢႆႈၽူဝ် မိူဝ်ႈၵူႈပိူၼ်ႈႁၼ်မၼ်းလႆႈ မၼ်းလႆႈယူႇၵေႃႉၼႂ်းမွၵ်ႇၸိူဝ်းၼႆႉႁိုဝ်။ ဢွၵ်ႇမႃးဝီႁူလပ်ႉၵဝ်ႇၼႆႉ ၵဝ်လႆႈႁူလွင်ႈႁူတၢင်း ၵဝ်ၵူဝ်လုၵ်ႈလၢင်းၼၢင်းမေးပိူၼ်ႈ ၵဝ်ၵူဝ်ၽိတ်းၵႃႇမေႇသု ၵဝ်ၵူဝ်ပိူၼ်ႈႁူႉ ၵူဝ်မတ်ႉၶေႃးတူၵ်းထွင်ႇ ၸွႆႈႁႃတွင်ႉမီးႁႅင်းသေ မၼ်းပဵၼ်ဝႆႉၼႆယဝ်ႉ ပႆႇမိူဝ်းထၢမ်တူၺ်းၵႂႃႇ။ ၵႃႈပေႃးပဵၼ်ၵူၼ်းၼႆႉ မၼ်းတၼ်းလႆႈၼီ ပေႃးပဵၼ်ၽီၼႆႉ ၵဝ်ၵူဝ်ယၢၼ်ပၢႆႈ ၵဝ်တေယၢၼ်မိူဝ်းၵမ်ဢဝ်ၶွပ်ႈမိုဝ်းၵႅၼ်ႇၵႅၼ်ႇၼႃႇ ႁူႉၵေႃႈ တေပဵၼ်ၽီၵေႃႈ တေမီးပရိယႄႇမီးၵွၼ်ႇၵႃႈ ၵဝ်တေဢဝ်ထူင်ယွၵ်းၼႆႉ သုၵ်းမိုဝ်းၵဝ်ႁေ ၵမ်မိုဝ်းၵမ်လိူဝ်ၶွပ်ႈမိုဝ်း ထၢမ်တူၺ်း ပေႃးဝႃႈမၼ်းမီးၽူဝ် ၵဝ်ပွႆႇပႅတ်ႈဝႆးဝႆး ၵဝ်ၶွတ်ႇဢဝ်ထူင် ၵဝ်ပႅတ်ႈတႃပႃးထူင်ႁေ မၼ်းၸႂ်ႈမိုဝ်းၵဝ်တိူဝ်ႉ ၸႂ်ႈမိုဝ်းၵဝ်ၸပ်း မၼ်းၽိတ်း ၶဝ်ယိပ်းၼႂ်းထူင်ဝႆႉ မၼ်းမီးၶိုၼ်းလူင်ၵွၼ်ႇ ၽိတ်းၵၢၼ်ၼႆႉသူသႄႉ ဢလွင်းဝႃႈ ၸဵၼ်းၸႃးၸိူင်ႉၼႆလႄႈ ဢဝ်ထူင်ယွၵ်းၼႆႉ သုၵ်းမိုဝ်းၸႂ် ယဝ်ႉလႄႈ ထိုင်ၼိူဝ်ၼိူဝ်ၼေႃႈ ၵႂႃႇမိူဝ်းလႅၵ်ႈ ပၵ်းၶွပ်ႈမိုဝ်းၼၢင်းၼႆႉ ဝႃႈၵႃႈၼၢင်းဢိူၺ်း ၼႃႇလီဢိူၺ်း ၼၢင်းပဵၼ်ၽီ ၼၢင်းပဵၼ်ၵူၼ်း ၼၢင်းဢွၼ်ၶဝ်ႈသႂ်ႇ ၼၢင်းသဝ်းသီႇမိူဝ်ႈလႂ် တိူင်းလႂ် ၽႅဝ်မႃး သွၵ်ႈႁိူၼ်းႁႃးတဝ်ႈ လၢတ်ႈလႄႈ လၢတ်ႈလႄႈ မႄႈသူဝႃႈႁိုဝ်ၵႆ ဢူႈသူဝႃႈႁိုဝ်ၵႆ ၸၢမ်းမွၵ်ႇၼႄၶႆႈလႄႈ ၸိဝ်းမႄႈၸၢမ်းၵူႈ ႁႃၼၢင်းၸွမ်းၸဝ်ႈႁဵဝ်ႇၸွႆႈ ႁူၼ်တႅမ်ႈၶၢဝ်ၵူႈ ၼၢင်းသမ်ႉပဵၼ်လုၵ်ႈယိင်းၽူႈလႂ်လႄႈ ၽႅဝ်မႃး ၽႅဝ်ႁွတ်ႈႁိူၼ်းႁႃးၼေႃႈ။ ဝႃႈၵေႃႈပဵၼ်ၽီၵူၼ်း ၸဵမ်ၼၢင်းမႃးသူၵၼ်ၼႆ တႄႉၼႃႇဝႃႈ ၸဵမ်ဢွၼ်ႇ ၼၢင်းဢွၼ်ႇၸိုင်ႈၶၢဝ်ၵူႈ ၼၢင်းသပဵၼ်ႇၼႃႇသႂ် ၼၢင်းသမ်ႉပဵၼ်လုၵ်ႈယိင်းၽႂ် ၼၢင်းသမ်ႉပဵၼ်လုၵ်ႈမေးၽႂ် ၼၢင်းသမ်ႉပဵၼ်လုၵ်ႈၶိင်းၵေႃႉၵူၼ်းလႂ်ႁိုဝ်။ ဝႃႈၵႃႈၼၢင်း ၼၢင်းသူပဵၼ်လုၵ်ႈၶိင်းၸၢင်ႈ လုၵ်ႈၼၢႆးသႅင် ဢမ်ႇၼၼ်ၵေႃႈ သူပဵၼ်လုၵ်ႈၼၢႆးလႅင် လုၵ်ႈၼၢႆးထူၺ်း ႁဝ်းတေထၢမ်တူၺ်းၼႃႇ သူလုၵ်ႉတၢင်းလႂ်မႃး ဢမ်ႇၼၼ် သူပဵၼ်လုၵ်ႈၼၢႆးၶႃႈ ၶိင်းၸွင်ႇငိုၼ်း ဢမ်ႇၼၼ်ၵေႃႈ ပဵၼ်လုၵ်ႈၼၢႆးလႂ် သူပဵၼ်လုၵ်ႈၶိင်းထမ်းသႂ် လုၵ်ႈၶိင်းထမ်းႁွင်ႇ လႄႈ ပၼ်ႁဝ်းၵူၼ်းၼၼ်ႉ ၶီၶိူင်ႈလႃႈ ၶိင်ႇဝၼ်းလႂ်လႄႈ သူပဵၼ်လုၵ်ႈၽႂ်ၵႆႉ ၸႃႉမွၵ်ႇၼႄၶႂ်ႈႁဝ်းပီႈ ပီႈ ပီႈသဝ်းသမ်ႉမီးၵႃႈလႂ်ၼေႃႈ ပေႃႈသူၼၼ်ႉပဵၼ်ၸိုဝ်ႈႁင်ၼႃႇ ဝၢႆးတႃႇသမ်ႉမႄႈသူၸိုဝ်ႈႁင်ၵႆႉ ၸၢမ်းမွၵ်ႇၼႄၶႂ်ႈ ၸိုင်ပီႈပေႃးလႆႈတွင်းပႃႇမိူဝ်းၼႃႈတိူဝ်းၼႃႈ ဝႃႈလႃႈသူၼႆႉ ၶဝ်ပဵၼ်မေးႁၢင်ႈၽူဝ်ပၢႆႈႁိုဝ် ပဵၼ်လုၵ်ႈမေး ပဵၼ်မေး ဢၼ်ၵေႃႉမႄႈမၢႆႈ ပဵၼ်မေးမၢႆႈၽူဝ်တၢႆႁိုဝ် ဢမ်ႇၼၼ်ၵေႃႈ ပဵၼ်မေးႁိူၼ်းၼႆႉ ပၢႆႈၵၼ်လၢႆလၢႆ လႄႈ လွၵ်းမႃးလႄႈ သွၵ်ႈႁိူၼ်းၼႃႈဢိင်ႇဢီႈဝႃႈ ဢမ်ႇၼၼ်ၵေႃႈ ၶဝ်ပဵၼ်သၢဝ်ဢၼ်ထူၺ်ႈပီႈ ၼွင်ႉဢိူၺ်း ပီႈဝႃႈလၢတ်ႈတႄႉ လၢတ်ႈတႄႉ ဢမ်ႇလၢတ်ႈၶိူဝ်းမႄႈသူၵေႃႈ ဢမ်ႇလႆႈလၢတ်ႈၶိူဝ်းပေႃႈၵေႃႈ ၶႅၼ်းတေႃႈ လၢတ်ႈၶိူဝ်းၸဝ်ႈၶိူဝ်းၽူဝ်လႄႈ ၽူဝ်သူပဵၼ်ၵေႃႉလႂ် ၽူဝ်သူပဵၼ်ၽႂ် ဢမ်ႇၼၼ်ၵေႃႈ မႄႈႁၢင်ႈၽူဝ်ပၢႆႈ မႄႈမၢႆႈၽူဝ်ၶွႆႈႁႃႉ ပဵၼ်မႄႈႁိူၼ်းဢွၼ်ႇတႃမွႆႈပီႈ ပီႈသူလုၵ်ႉတၢင်းပၼ်ဢိူဝ်ႈမႃး တဝ်ႈသွၵ်ႈႁိူၼ်းၵႃႈ တဝ်ႈသွၵ်ႈႁိူၼ်းတၢင်းလင်လႃး ၶႅင်ႇလႄႈ ၼၢင်းလုၵ်ႉတၢင်းပၼ်ဢိူဝ်ႈမႃး မိူဝ်ႈၼႆႉတႃႇပီမၢၼ်ႇၺႃး မိူဝ်ႈၼႆႉသူပီမၢၼ်ႇၺႃး မိူဝ်ႈၼႆႉၵမ်ၼႃႇ မႄႈၼၢင်းၼွင်ႉႁဝ်းလုၵ်ႉၵၢင်ၵႃႈလႂ်မႃး ၼၢင်းၵေႃႈဝႃႈ တေတွပ်ႇမၼ်းၼေႃႈ။ ၶွင်မၼ်းထၢမ်လူး ၼၢင်းပဵၼ်လုၵ်ႈၽႂ် ၼၢင်းယူႇၵႃႈလႂ် ၼၢင်းမီးၽူဝ် ၼၢင်းမီးၽူဝ် ၼၢင်းပဵၼ်သၢဝ် ၼၢင်းပဵၼ်မေး ၼၢင်းပဵၼ်မႄႈၼႃႇ ၼၢင်းပဵၼ်မႄႈမၢႆႈ ၶဝ်ၵေႃႈတွပ်ႇၵေႃႈၸိူဝ်းၼႃႇ။ ၵေႃႈတွင်ႈတွပ်ႇမၼ်းၼေႃႈမႆႈ ဝႃႈတေၶုၼ်လီၸၢႆးၶႃႈမိူဝ်း ႁိူၼ်းၼႃႈတႃမွင်ယွင် ႁိူၼ်းတွင်မုင်းၸၼ်ႁေ ၵၢင်ဝၼ်းၵၢင်လႅတ်ႇဝႃႈ ပီႈဢိူၺ်းၸဝ်ႈ ပီႈဢိူၺ်းၸဝ်ႈ ၼမ်ႉယၢတ်ႇၽၢမ်းမႃး တဝ်ႈႁႃးပီႈၼွင်ႉ ႁႂ်ႈယင်းၵႅတ်ႇဢဝ်ၶႃႈၼၢင်းမႃး ပီႈဢိူၺ်း ၼွင်ႉတေလႆႈသိုဝ်ႈ တီႈၸိုဝ်ႈၶႃႈၼၢင်းၼွင်ႉၼႆႉ မေႃမီးပီႈၼွင်ႉတႄႉၼႃႇ ဝႃႈပဵၼ်ၼႆၵၢင်ၸႂ် ပီႈၼွင်ႉႁဝ်းၶႃႈ မီးၽႂ်ၶႃႈ မေႃမီးပီႈ မေႃမီးဢႃ မေႃမီးၼႃႉ မေႃမီးလုင်း မေႃမီးပႃႈ မေႃမီးၼၢႆး မေႃမီးၼွင်ႉၸၢႆး မေႃမီးပီႈဢၢႆႈ ဢမ်ႇၸႂ်ႈဝႃႈပၢႆႈၸဝ်ႈ ဢမ်ႇၸႂ်ႈပၢႆႈၽူဝ် မေႃဝႃႈၸႂ်ႈၽူဝ်တၢႆ မေႃၸႂ်ႈမႄႈမၢႆႈ မေႃၸႂ်ႈမႄႈႁၢင်ႈ ဢမ်ႇၸႂ်ႈဝႃႈလၢင်ႉပၢႆႈႁိူၼ်းၼႆႉႁိူၼ်းၼႆႉႁိူၼ်းမႃး မေႃၸႂ်ႈၸဝ်ႈလုၵ်ႈၶဝ် မႃးဢမၢတ်ႈပုင်ႇၼႄးပုင်ႇၼႃး မေႃၸႂ်ႈလုၵ်ႈယႃႈတူႇၵီႈ မေႃၸႂ်ႈလုၵ်ႈၵူၼ်းမီးၵူၼ်းၽၢၼ် မေႃၸႂ်ႈလုၵ်ႈၸိူဝ်းၶဝ် ၵဝ်ႁေႃၶမ်း ၶႃႈၼႆႉပဵၼ်သေမဵဝ်း ဢၼ်သဝ်းသေၵၢင်ဝႆႉ တူၼ်ႈၼႃႈတေၵေႃႈဢႄႇၼၢင်း ဢွၼ်ႇၼၢင်းသၢဝ်ဢိူၺ်း ထုၵ်ႇပဵၼ်လုၵ်ႈမေးၸဝ်ႈ ထုၵ်ႇပဵၼ်လုၵ်ႈမေးၸဝ်ႈၶႃႈယဝ်ႉ။ တေမိူဝ်ႈလႂ်ပီႈဢမ်ႇတွင်းဢႃႈ တေမိူဝ်ႈလႂ်ပီႈဢမ်ႇတွင်းဢႃႈ ပိူၼ်ႈတီႈၶုၼ်ၵွင်းၶိုၼ်ႈၵူႈမႆႉမုင်ႈၽိူဝ်ၶဵဝ်ၼၼ်ႉ ၸွင်ႇမိူဝ်းၽႅဝ်ၼၢင်းၼႃႈတၢင်းၵၢင်လွႆ ၵွႆလၢင်းဢဝ်တင်းတူၼ်တင်းလမ်း ၶႃႈၼၢင်းၼႆႉပဵၼ်ၽူႈၸၢင်ႈၶမ်းၵိူတ်ႇဢွၵ်ႇယဝ်ႉ။ ပီႈဢမ်ႇတွင်းႁိုဝ်ၼေႃႈ ပီႈဢမ်ႇတွင်းႁိုဝ်ၼေႃႈ ဢၼ်ပီႈႁဝ်းၵႂႃႇၵႃႈလႄႈ တူၼ်ႈႁႄလႄႈ တေမူၼ်ႈၸႂ်သႃႇ ပီႈၵႂႃႇလၢင်းဢဝ်မႃး တင်းတူဝ်ၼႃႇ တင်းမွၵ်ႇတင်းလမ်း သေလႄႈ ဢဝ်ၶႃႈမႃး မႃးလႄႈ ၵိုၵ်းသၢဝ် ဢဝ်ဝႃႈၸိူဝ်းၼၼ်ႉ ၵႂႃႇၶၢႆပႅတ်ႈ။ ႁဵတ်းၼၼ်ယဝ်ႉ ပဵၼ်ဢဝ်ဝႃႈ သူၽေႃႇႁဝ်းၶႃႈၼႃႇ ပဵၼ်ၽူႈၸၢင်ႈၶမ်း ၵမ်းၼႆႉ ႁဝ်းၶႃႈ ထုၵ်ႇပဵၼ်လုၵ်ႈပဵၼ်ယေး ႁဝ်းၶႃႈ ထုၵ်ႇပဵၼ်လုၵ်ႈပဵၼ်ယေးဝႃႈ မဝ်ႇၸႂ်ႈမီးႁၢင်ႈၽူဝ်ပၢႆႈၼႃႇ မဝ်ႇၸႂ်ႈမီးမၢႆၽူဝ်ၶႂၢႆး ႁဝ်းၶႃႈ ၸင်ႇမီးႁိူၼ်းမၼ်းတႃႇ မွၵ်ႇၵွင်ၽေႃႇၵူၼ်းၵူၼ်းမိူင်းယၢၼ် ႁဝ်းၶႃႈ ပဵၼ်ၸူႉၸူႉ မီးၸဝ်ႈၵူၼ်းၽၢၼ်ယဝ်ႉ။ ပေႃးသူဢဝ်ႁဝ်းၵေႃႈ ပဵၼ်ၵူၼ်းႁဵတ်းၼႃႇ ၶၢတ်ႈပၢႆးၵၼ်လႆႈငၢႆႈ ငၢႆႈမႃးယဝ်ႉ ၼွင်ႉဢိူၺ်းပီႈ။ ပေႃးဢမ်ႇၸႂ်ႈမီးႁၢင်ႈၽူဝ်ပၢႆႈ မီးမၢႆၽူဝ်ၶႂၢႆးလႄႈ ပေႃးထုၵ်ႇပဵၼ်မီးႁိူၼ်းတႃႇ မႃးၵူႈပီႈလႄႈ ႁႃတီႈဝၢင်းပေႃးမီးယဝ်ႉ ၼႃႇဢိူၺ်းပီႈ။ ၸူမ်းမႃးၸူမ်းယဝ်ႉ ၼၢင်းဢိူၺ်း။ ဢေႃႈ ၼႆတႄႉ ၶေႃႈထၢမ်လႄႈထၢမ် ၶေႃႈလၢတ်ႈလႄႈလၢတ်ႈၼေႃႈ။ ၵွႆးၵႃႈ ဢဝ်ၶႃႈၼၢင်းၼွင်ႉထၢမ်တီႈဢဝ်ၶဝ် ဢၼ်ၶမ်ၸႂ်ၶမ်ၶေႃး ၶႃႈၼၢင်းၼွင်ႉယိင်း မီးၵႂၢမ်းၶွင်ႈသွင်ၵႂၢမ်းၶႃႈဢေႃႈ။ ဢလူဝ်း ၵႂၢမ်းသင်ၼၢင်းဢိူၺ်း ၵႂၢမ်းဢၼ်တီႈထၢမ်လႄႈထၢမ်လႄႈ မိူဝ်ႈတႄႇၸဝ်ႈ ၶႃႈၼၢင်းၼွင်ႉယိင်း မႃးပူႇၶမ်းယဝ်ႉသေၶႃႈ ဢၼ်တီႈဢဝ်ၸမ်ၵႂၢမ်းၶွၼ်ႈဝႃႈ ႁဝ်းၸမ်ဢၼ်တၢင်းသူၼၢင်းသၢဝ်ၼႆႉ ဝႃႈၵိုတ်းၶႂ်ႈၶႃႈလႃႇၼၼ်ႉ ပီႈဢိူၺ်း။ မိူဝ်ႈတီႈဢဝ်ၶဝ်ၼွၼ်းၼႆႉ ၼိၵ်ႉၸႃႉတုၵ်ႉၶၼတ်ႉတႃႉ ပေႃးမႃး မႃးၵမ်းလဵဝ် ပေႃးမႃး မႃးလႃႇၼၢင်းဢိူၺ်း ဝႃႈၼၼ်။ ဢၼ်တီႈဢဝ်ၶဝ်သမ်ႉႁွင်ႉၶႂ်ႈၶႃႈၼၼ်ႉ ပီႈဢိူၺ်း။ ဢေႃႈ ၼၼ်ႉၼႃႇ ၼၢင်းသၢဝ်ၼႆႉၵေႃႈ လၢတ်ႈတေႃႇလိူၼ်တေႃႇလၢဝ်ဝႆႉ ၼၢင်းဢိူၺ်း တီႈၼႆႈမီးတူႈ ဢၼ်မၼ်းၼိၵ်ႉၸႃႉတုၵ်ႉၶၼတ်ႉတႃႉ မႃး မႃးၵမ်းလဵဝ်လႄႈ မီးၵႃႈလႂ်ၵေႃႈ မႃးၵႃႈၼၼ်ႉၼႆ ၸၢင်ႈႁႂ်ႈ ပီႈၵေႃႈ ၵေႃႈလႆႈပေႃး ၵႃႈပႃႈလင်မႃး ၵူၺ်းၵႃႈ ၶမ်ႈၼၼ်ႉ ပီႈၵေႃႈ ၸႂ်ၶူမ်းၼႃႇလႄႈ လူမ်းၶႂ်ႈလၢတ်ႈၼႃႇလႄႈ ဢၵျွင်းၸဵတ်းၸႃႇ မႃးမတ်ႉၵပ်းသဝ် ပႆႇမႃးမတ်ႉၵပ်းႁဝ်းလႄႈ ပီႈတိုၵ်ႉမဝ်းလႄႈ တေဝႃႈၵွႆး ၼၢင်းဢိူၺ်း။ မႃးဝႃႈႁႃဢၵျူဝ်းၵေႃႈ ၽီဝူင်ႈသူပ်းဝႃႈၼႃႇ ၼၢင်းဢိူၺ်း၊ ပီႈၽီဝူင်ႈသူပ်းဝႃႈ ၵွပ်ႈဝႃႈၶႃႈ ၼၢင်းဢိူၺ်း ဢေႃႈ ၵွပ်ႈဝႃႈၶႃႈ ၵေႃႈၼၢင်းၸူမ်းၼႃႇ ၼၢင်းယႃႇမႆႈၸႂ်ၼႃႇ၊ ၼၢင်းယႃႇယူႇၼႂ်းမွၵ်ႇႁူဝ်ၶိုၼ်းၼႃႇ ၼၢင်းၼႃႇ။ ဢေႃႈ မႆႈၸႂ်ၶႃႈပီႈဢိူၺ်း။ ဝႃႈၵႃႈၼၢင်းဢိူၺ်း ၼၢင်းမိူဝ်ႈၽုၵ်ႈၼႆႉ ပီႈလႆႈၵႂႃႇႁႃၶိုၼ်းၼႆႉ လႆႈမႃးၶၢႆလဵင်ႉသူၼၢင်းဢိူၺ်း။ ဢေႃႈ လီၶႃႈ ၵႂႃႇၶိုၼ်းဢိူၺ်း။ ဝႃႈၵႃႈၶိုၼ်းလီ ၸဝ်ႈၸွမ်ၸၢႆးသမ်ႇၽႃႇ မိူဝ်ႈၽုၵ်ႈၼႆႉ ယႂ်ႇၶဝ်ႈပႃႇလွႆၶမ်း ဝႆႉၵႃႈၶႂ်ႈၵိၼ်သင်ၵေႃႈၼႃႇ မွၵ်ႇၼႆႉၼမ်ၼႃႇလၢႆလူး ၶႂ်ႈၵိၼ်ၼႃႇ ဢုင်ႇသၢၼ်ငၢမ်းလၢႆလူး ဢိၵ်ႇလူး ဢူႈၵႆႇပိင်ႈ မီးၸေႈၼၼ်ႉလၢႆဢၼ်လၢႆလူး ၶႃႈၼမ်တွၼ်းၵူၼ်းလႆႈလႃႇ ၶႂ်ႈၵိၼ်ဢွၵ်ႇၸႃႇၶႃႈ ဢီးယဵၼ်ဝႆႉၼွၼ်း ဝႃႈၵႃႈ သမ်ႇၽႃႇဝူင်းၵႅၼ်ႇ ၸဝ်ႈၸၢႆးဢွၼ်ႇၶုၼ်ၶၢင် ၶႂ်ႈႁႂ်ႈၵိၼ်ၼႃႇ ၸမ်ၼႃႇ ၼႆႉ မီးဢၼ်ၼမ်တွၼ်းၵႅမ်ႇ တၢင်းယၢၼ်ၶဝ် ဝႃႈ ၶႂ်ႈၼုင်ႈသင်ၼုင်ႈ ၶႂ်ႈဝႆႉသင်ဝႆႉ ၶႂ်ႈၵိၼ်ၶဝ်ႈၽိူၵ်ႇၶႂ်ႈမီး ၶႂ်ႈၵိၼ်ဢၼ်ၼႆႉ ၵုၼ်ႇယူႇပီႈ ဢိူဝ်ႈ တေၶဝ်ႈၽိူၵ်ႇ လူဝ်ႇႁႃၽိုတ်ႉ မၼ်းလူဝ်ႇယူႇႁိူၼ်းၼႆႉလႄႈ ႁၵ်ႉၵၼ်ပႅင်းၵၼ်ဝႆႉပီႈဢိူၺ်း။ ၼႆႉၶႅၼ်းထုၵ်ႇၸႂ်ၼႆဢႃႈ ဢမ်ႇမႃးလႆႈလႄႈ ၵမ်းၼႆႉ ၼၢင်းၵေႃႈပၼ်ၵႂႃႇလႄႈလူးၼေႃႈ ၼွင်ႉႁိူၼ်းၼႆႉ ႁၵ်ႉၵၼ်ပႅင်းၵၼ်ဝႆႉၼႆဝႃႈ ၶဝ်ႈတီႈၽၵ်းတီႈၽီ မူတ်းၼၼ်ႉၼႃႇ ၶဝ်ၵေႃႈမီးၵူႈမဵဝ်းလူး ၼၼ်ႉမွၵ်ႇၼၼ်ႉၼႃႇ သိၵျႃးၽၢၼ်ႇပၼ်ၵၼ်ၼေႃႈ။ ဢူဝ်ႈ ၸဝ်ႈၶႃမႃးဢဝ်ၵၼ်ၼႆႉ ဢမ်ႇႁူႉႁႃႉ လႆႈသွင်သၢမ်ဝၼ်းၼႆႉ ဢၼ်မီးတႃႇၶျႃး သမ်ႉမီးမဵဝ်းၼိုင်ႈဝႃႈၼႆ မဵဝ်းလႂ်လႄႈ ဢၼ်တႃႇၶျႃးၼႆႉ ပေႃးၶႃမႃး ၸဝ်ႈၶႃမႃးယူႇလူၺ်ႈၵၼ်ၼႆႉ ဢဝ်သႅဝ်ႁွမ်ၼၢင်းဢွၵ်ႇဢႃႈ ၼႃႈမွၵ်ႇတၢမ်ၶမ်းၼႆႉ မိူဝ်ႈလုမ်းၵူၼ်းၸၢႆးပႆႇတိူဝ်ႉလႄႈ ပႆႇပေႃးႁွမ် ႁွမ်ဢိုၼ်ၵွႆး ပေႃးၵူၼ်းၸၢႆးလႆႈတိူဝ်ႉ သမ်ႉႁွမ်ဢႃႈ ပေႃးဝႃႈလႆႈယိပ်းမိုဝ်းမၼ်းၼႆႉ ႁွမ်ၼႂ်းႁိူၼ်းၶဝ်ဢႃႈ။ ပေႃးဝႃႈၸုပ်ႇၵႅမ်ႈယဝ်ႉ ပေႃးလႆႈသမ်ႉႁွမ် ပေႃးပူၼ်ႉႁိူၼ်းၼႆႉဝႃႈ ပေႃးငူမ်ၼႃႈငူမ်တႃ ၵႆႇၶႃၵမ်းၼိုင်ႈ ၶႂၢင်း မိူဝ်ႈပႆငူမ်ၼႃႈငူမ်တႃ မိူဝ်ႈပႆၵႆႇၶႃၵမ်းၼိုင်ႈ လႆႈပႆႁွမ်ၵႂႃႇၸွမ်းႁိူၼ်း ၵမ်းၼႆႉ ၽိူဝ်ႇၼူမ်ၼႃႈၼူမ်တႃ ၶႆႇၶႃၵမ်းၼိုင်ႈ ႁွမ်ၵႂႃႇၸွမ်းႁိူၼ်းလႄႈ ႁွမ်ၸွတ်ႇႁိူၼ်းၵႂႃႇၼႃႇတီႈ ႁွမ် ၼိုင်ႈၶႃၵႆႉႁၵ်းၵၼ် ၼိုင်ႈၶႅၼ်းႁွမ် ၼိုင်ႈၶႃၵႆႉႁၵ်းၵၼ် ၼိုင်ႈၶႅၼ်းႁွမ် ၼိုင်ႈၶႃၵႆႉမူတ်းၵၼ် ၼိုင်ႈၶႅၼ်းႁွမ်ဢၼ်ၼႆႉ ဢႃးတူဝ်း ႁွမ် ႁွမ်လူၵ်ႈမႃးလူတ်ႉၶိုၼ်းယူႇ ၼႂ်းမိူင်းပႃႇရႃႇၼသီႇၼႆႉၵေႃႈ တူင်ႉတၵ်ႉဢွၵ်ႇၵႂႃႇမႆႈဢေႃႈ။ ႁွမ်ႁွမ်ဢိူဝ်ႈ ႁွမ်ႁွမ်ဢိူဝ်ႈ ႁွမ်တႄႉႁွမ်ဝႃႈဢိူဝ်ႈ ႁွမ်ၼၼ်ႉ ပေႃးဢမ်ႇလိူၵ်ႈတီႈယဝ်ႉၼႃႇ ဢမ်ႇလိူၵ်ႈၼႂ်းထၢင်ႇၶီႈဢီႇသႃႇ ယင်းႁွမ်ၵေႃႈမႆႈ ၼႂ်းထၢင်ႇၶီႈဢီႇသႃႇ ၵူၺ်းလႃႈတလီႇၼေႃႈ။ ၶေႃႈဝႃႈ ၵူၼ်းတႃႇၵူၼ်းပီႈဢႃႈ ၸဝ်ႈႁေႃၶမ်းလူင် မၼ်းၸဝ်ႈသမ်ႉယိၼ်းသဵင်ႁေႃမႃးၵမ်းၼႆႉ ၵႃႈၶႃႈၵႃႈၼႃႈၼႆၼေႃႈ။ ၶေႃႈဢဝ်မႃး ၶဝ်မႃး ဢဝ်ႁွင်ႉၸဵမ်မႃး ၶဝ်မႃးဢိူၺ်း သဵင်ဢၼ်ႁွမ်ၼႂ်းမိူင်းပႃႇရႃႇၼသီႇႁဝ်းၼႆႉ မၼ်းပဵၼ်ဢီႈသင်ဢိူၺ်း မၼ်းတေႁွမ်ပေႃးပဵၼ်ၼႆဢိူၺ်း ၵေႃႈဝႃႈ မႃး ဢဝ်မႃး ဢဝ်မႃး ၶိုၼ်းမႃးၵႄႈ ဢေႃႈ လီၶႃႈ ဢေႃႈၶႃႈ ထၢမ်မႃးမိူဝ်ႈလႂ်လီၶႃႈ ဝႃႈၸဝ်ႈလူဝ်ႇၸိုဝ်ႈၼႆႉ ၵေႃႈလႃႈတီႈၶႃႈၼေႃႈ တႃႇၼေႃႈ ဢၼ်ႁဝ်းဝႃႈ ၽူႈမႃးလႆႈၵႄႈမႃး လွင်ႈလၢတ်ႈႁဝ်း ၽူႈပဵၼ်ၸဝ်ႈတႄႉၵေႃႈ ၵေႃႉၼမ်ၵႃႈႁိုဝ် ၵူၺ်းၵႃႈ ၵေႃႉၼမ်သေတႃႉ ၸဝ်ႈ ႁွမ်တႄႉႁွမ်ဝႃႈ ပေႃးႁွမ်တၢင်းသၢႆႉ ႁွမ်မႃးတၢင်းၶႂႃ၊ ပေႃးႁွမ်တၢင်းၶႂႃ ႁွမ်မႃးတၢင်းသၢႆႉ၊ ပေႃးႁွမ်တၢင်းလင် ႁွမ်တၢင်းၼႃႈ၊ ပေႃးႁွမ်တၢင်းၼႃႈ ႁွမ်မႃးတၢင်းလင် ႁွမ်ယၢင်ႇၵေႃႈဢမ်ႇႁူႉ ႁွမ်ၵေႃႈၸႂ်ဢမ်ႇလူႉ ႁွမ်ၸႂ်လီၸႂ်ဝၢၼ် ဢၼ်ၼႆႉမၼ်းႁွမ်ယၢင်ႇဢေႈ ဢဝ်မႃးၶွင်ႁိူဝ်းၶဝ်ဢေႈ ဝႃႈလႃႈၵေႃႈ ပဵၼ်တူဝ်ၼႃႈ ပဵၼ်တူဝ် ပဵၼ်ပီႈ ပဵၼ်ပိူၵ်ႇ ပဵၼ်ဢၼ်ၽိူၵ်ႇ ဢၼ်သွင်ႇ ဢၼ်လႅင် ဢၼ်လိူင်ၼႃႈ ပဵၼ်မွၵ်ႇၼႃႈ ပဵၼ်မွၵ်ႇ ႁွမ်ၵႃႈလႂ်တႄႉတႄႉ ယူႇ ဝႃႈ ၸိုင်ႇတီႈၼႃႈၶႅဝ်ဢေႈ ဢဝ်မႃးႁိူဝ်း ဢေႃႈ လီၶႃႈ ႁူႉလီၶႃႈ ႁူႉဝႃႈႁွမ်ဝႆႉလီၶႃႈ ဝႆႉဝႃႈ တူဝ်ၸဝ်ႈ ဝၢင်းႁွမ်ၼႆႉ ႁဝ်းၶႃႈၵေႃႈ ယိူင်ႈဢိၼ်ႇသီႇလီႇဝႆႉၶႃႈယဝ်ႉ။ ႁဝ်းၶႃႈၵူၼ်းထဝ်ႈၼႆႉ ၽတ်းတပ်ႉသိင်ႇဝႆႉၶႃႈ ႁွမ်တႄႉတႄႉလီၶႃႈ။ ၵူၺ်းၵႃႈ ပေႃးဢမ်ႇတၢပ်ႈ ပေႃးဢမ်ႇယဝ်ႉႁႃႉၵေႃႈ ယႃႇပေဝၢင်းသၢင်းၵိၼ်ၵၼ်ၶႃႈလႃႈ။ ၼၢႆးၶဝ်ႈႁိူၼ်းႁဝ်းၶႃႈၼႆႉ ၵႂႃႇပႃႈလင်မႃးၼႆႉ ၼႃႈမၼ်းၵေႃႈဢမ်ႇႁွမ် မိုဝ်းမၼ်းၵေႃႈဢမ်ႇႁွမ်။ မိူဝ်ႈလဵဝ်ၼၼ်ႉၼႃႇ ယွၼ်ႇႁဝ်းၶႃႈၼႆႉ ႁွမ်မူတ်းယဝ်ႉၶႃႈ။ လူမ်တူၺ်းၼႃႈမၼ်းၵေႃႈႁွမ် လူမ်တူၺ်းမိုဝ်းမၼ်းၵေႃႈႁွမ် ႁွမ်ၵူႈတီႈ။ ၶႃႈတီႈတေႃႇၵေႃႉႁူဝ်ၵေႃႈပဵၼ် ႁဝ်းၵေႃႈပဵၼ်ၽူဝ်ၼုမ်ႇတူၺ်းၵၼ်ၵေႃႈ ႁွမ်မူတ်းလီၶႃႈၼေႃႈ။ ၸဝ်ႈၶႃႈ ယွမ်ႁွမ်မၼ်းဝႆႉ ႁွမ်ယွမ်မၼ်းဝႆႉ ပဵၼ်ၼႆလီၶႃႈၼေႃႈ။ ၼႆၵေႃႈၼၼ်ႉဝႃႈ သြႃႇမႃးလူး မိူဝ်ႈၼၼ်ႉ မီးၽြႃးမႃးတီႈၼႆႈ မိူဝ်ႈလဵဝ်ၼႆႉ ႁွမ်မူတ်းယဝ်ႉ မိူဝ်ႈမၼ်းၸူတ်းတင်းႁွမ်ၼႃႇ ဢေႃႈ ဢမ်ႇတၢႆႁိုဝ် မၼ်းၵေႃႈၸႃႉၵၼ်ၼႃႇဢေႈ။ ဢေႃႈ ၵႂႃႇၸႃႉတႄႉႁႃႉၵေႃႈ ဝႆႉၵႃႈယႃႇပေၼၼ်ၼႃႇ ဢမၢတ်ႈၶွင်မိူင်းၶဝ်ဢိူဝ်ႈ ၶဝ်ၽူႈပဵၼ်ၸဝ်ႈၵေႃႈ ၶႂ်ႈထုၵ်ႇၶႂ်ႈမူၼ်ႈ ၶႂ်ႈဢူမ်ၶႂ်ႈဢိမ်ၼႃႇ ၶႂ်ႈလႆႈၼႃႇ ၵူၺ်းၵႃႈ သူၸဝ်ႈ ၵူၼ်းႁဵတ်းပႃးမွင်းႁွင်ႉသေ ၼႂ်းသိုဝ်ႇတူၺ်း တူၺ်းထမ်းပရႃႇၼႃႇ တီႈလႂ်ၼႆႉ ၶဝ်လႆႈမႃးသၢင်ႈဝႆႉၵေႃႈ ၶဝ်တေပၼ်သူးပၼ်ငိုၼ်းပၼ်ၶမ်းပၼ်ဢၼ်ၼႆႉၼႃႇ ၶဝ်တႅမ်ႈလိၵ်ႈလူင်းၼႃႇ ဢမၢတ်ႈႁိုဝ် ဢေႃႈ ႁဵတ်းၼၼ်လီၶႃႈယဝ်ႉ။ လႄႈဝႃႈ မႃးတူင်ႇၵေႃႈ ဢမၢတ်ႈဢၼ်ၼႆႉလႄႈ ၶီႈႁေႃၶမ်းၵေႃႈ ၸဝ်ႈႁေႃၶမ်းၵေႃႈ တႅမ်ႈလီလႄႈ ပၢၼ်မူင်းပႃႇ သုင်ႇၵၢင်ႉဝႆႉ ၶမ်းမုင်ႈၵိၼ်မိူင်း ဝႆႉၸိူင်ႉၼႆ မီးမႆႈ ၶဝ်လႆႈသေႃႇၵမ်းလဵဝ် သုင်ႇၵၢင်ႉၶဝ် လႄႈ ဢဝ်သေႃႇၵမ်းလဵဝ် ပေႃးထမ်ႇမပွၵ်ႈၼႆႉ ယွမ်းမၼ်းသေႃႇၼႆႉ ႁွင်ႇဢိူၺ်း ၸဝ်ႈမိူဝ်ႈၽုၵ်ႈၵႂႃႇပၼ်တၢင်းမိူဝ်းၼႃႈဢိူဝ်ႈ ၵေႃႈပဵၼ်ၸဝ်ႈတႅမ်ႈလိၵ်ႈမႃး မီးပႃးတၢင်းၼႆႉဢိူဝ်ႈ မီး ပေႃးလႄႈၶဝ်သိုပ်ႇဝႃႈဢိူဝ်ႈ ၶွင်တၢင်းယိင်းတၢင်းၸၢႆး ၼုမ်ႇၵူၼ်းၼုမ်ႇၵူၼ်းၶဝ် ႁႃ ၵူႈလႂ်လႆႈႁၼ် ဢၼ်ႁွမ်ၼႃႇၼႆႉဢိူဝ်ႈ ဢၼ်ႁွမ်ၼႃႇၼႆႉဢိူဝ်ႈ ပဵၼ်တူၼ်ႈဝႃႈ ပဵၼ်တေႃဝႃႈ ပဵၼ်မွၵ်ႇပဵၼ်မႂ်ဝႃႈ ပဵၼ်တီႈပဵၼ်ၽိူၵ်ႇ ၽိူၵ်ႇလႅင် လဵၼ်းလၢႆးလမ် ၵမ်ႇၶွၼ်ႇ ပဵၼ်ဝႃႈဢိူဝ်ႈ ပဵၼ်ႁၢၵ်ႈပဵၼ်ႁူဝ် ပဵၼ်ဝႃႈဢိူဝ်ႈ ၶႃႈၵေႃႈ မိူဝ်းသၢၵ်ႈၸဝ်ႈႁေႃၶမ်းႁဝ်းၶႃႈဢိူဝ်ႈ။ သီႇ ၶႂ်ႈလႆႈသူးငိုၼ်းသူးၶမ်းၵေႃႈ ယွၼ်းလႆႈဢိူဝ်ႈ။ ၶႂ်ႈလႆႈၸၢင်ႈမႃး ဝူဝ်းၵႂၢႆး ၵႂၢႆးလၢႆး ၵႆႇမူၵေႃႈ ယွၼ်းလႆႈဢိူဝ်ႈ။ သူးပဵၼ်လၢႆး ၵႆႇမူၵေႃႈ ယွၼ်းလႆႈၶႃႈ။ ၶႂ်ႈလႆႈၽႃႈသိုဝ်ႈၶူဝ်းၵေႃႈ လႆႈၶႃႈ။ ၶႂ်ႈလႆႈသင်ၵေႃႈ လႆႈ ၵူႈၸိူဝ်ႉၵူႈမဵဝ်းၶႃႈ။ ပေႃးဝႃႈ ပီႈၼွင်ႉႁဝ်းၶဝ် လႆႈဢဝ်မိူဝ်းသၢၵ်ႈ တေႃႇပဵၼ်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း လႆႈသုၼ်ႇလႆႈၼူမ် လႆႈဢူမ်လႆႈၵဵဝ်ႇ ပေႃးၼႆၸိုင် မၼ်းပဵၼ်ဢၼ်ၵတ်းၸႂ်ၶေႃးၶျၢမ်းသႃႇ တႃႇဝုၼ်ႇပုၼ်ႈၽွၼ်း ပဵၼ်ယွၼ်းၶွၼ်ႇတေႃႇႁဝ်း ပီႈလႂ်ၵေႃႈ ဢမ်ႇလႆႈသႂ်ႇလႆႈသၢင်ႈၶႃႈ။ ၽူႈမႃးပဵၼ်ၸႂ်ၵႃႇတႃႇ မိူဝ်းတၢင်း လႄႈ ၽူႈလွင်ႈလၢင်းဢိူင်ႇ ဢၼ်လႂ်ၵေႃႈ ဢမ်ႇလႆႈၸွႆႈၶႃႈ။ ဢၼ်လႆႈသေႃႇတေႃႇပဵၼ်ၸဝ်ႈ ပၼ်ဢမိင်ႉလူင်းမႃးၶႃႈၸိူဝ်း။ ၵေႃႈလႆႈမႃးသိုပ်ႇဝႃႈ ပေႃးမီးယႃႇပေၶီႇယႃႇပေၼဵဝ် မိူဝ်ႈလဵဝ်ၼႆႉ ဢဝ်မိူဝ်းသၢၵ်ႈပၼ်ဝႆးဝႆးၶႃႈ။ ၵွပ်ႈဝႃႈ မၼ်းပဵၼ်ယွၼ်ႉၵေႃႈ မိူဝ်းသၢၵ်ႈပၼ်ၶႃႈ ဢမ်ႇၼၼ် ယွၼ်ႉမၼ်းလႆႈၶႃႈ။ ၵဵဝ်ႇၵပ်းပဵၼ်ၶႄႇၶၢင်ယၢင်းတႆး ထႆးယုၼ်း ၵူၼ်းလၢဝ်း ၸၢဝ်းယၢမ်းသႅင် ၵမ်ႇမုၵ်ႉၶဝ်ၼႆႉ ယွၼ်းတေႃႇသူႇလီၸူမ်းပေႃး ပဵၼ်လွင်ႈၸႅင်ႈၵၼ်ၵႄႈ တၢင်းသႅင် တၢင်းသႅင်တၢင်းဢႅၼ်ႇ ဢၼ်ႁိူၼ်းၸႅၼ်ႇၶမ်းတပ်ႉၵၼ် ၼႂ်းမိူင်းလင်လီၼႆႉ ၽိူဝ်ႇၽႂ်သိုပ်ႇဝႃႈ ပေႃးၽႂ်လႆႈ ပေႃးၼႆ ဢဝ်မိူဝ်းသၢၵ်ႈပၼ် ၶၼ်ၵၼ်ဝႆးဝႆးၶႃႈၸိူဝ်း။ ယႃႇသူင်ႇယႃႇသိမ်းၶႃႈ။ လူင် ယႃႇသိမ်းၶႃႈ။ ဢဝ်မိူဝ်းသၢၵ်ႈပၼ်တေႃႇပဵၼ်ၸဝ်ႈ ပေႃးလႆႈလႆႈသုၵ်းလႆႈလၢပ်ႈၶႃႈ။ ပေႃးလႆႈမိူဝ်းဢၢပ်ႈပၼ်ယဝ်ႉ ၵူၼ်းၸၢႆးထဝ်ႈလႆႈမီးၼုမ်ႇၶႃႈ။ ပေႃးဢမ်ႇယုမ်ႇ ဢဝ်မိူဝ်းသၢၵ်ႈတူၺ်းၶႃႈ။ ပေႃးဝႃႈပဵၼ်လုၵ်ႈယိင်းထဝ်ႈလႆႈပဵၼ်ၼုမ်ႇၶႃႈ။ ပေႃးဢမ်ႇယုမ်ႇ ဢဝ်မိူဝ်းသၢၵ်ႈတူၺ်းၶႃႈ။ ပေႃးဝႃႈတေႃႇပဵၼ်ၸဝ်ႈႁဝ်းလႆႈသုၵ်းလႆႈၼုမ်ႇယဝ်ႉ မၼ်းၸဝ်ႈပၼ်ၵတ်းပၼ်ယဵၼ်တႄႉတႄႉၶႃႈၸဝ်ႈ။ ၵမ်းၼႆႉ တေသွၵ်ႈတေၶဝ်ၵွၼ်ႇလႄႈ ၶႃႈၵွၼ်ႇလႄႈၼေႃႈ။ ဢဝ်လႄႈ ၵွၼ်ႇတႄႉ တႄႉတႄႉၼႃႇ။ ၵမ်းၼႆႉ ပႆၵၢမ်ႇၸၢႆး လုၵ်ႉထၢမ်ထိုင်မႃး တႃႇဝၼ်းဝႃႈ ပေႃးထိုင်မႃး တႃႇဝၼ်းၼႆႉ ၵမ်းၼႆႉ ဢူၺ်း ႁူဝ်ၼၼ်ႉၼေႃႈ တင်းၸဝ်ႈႁေႃၶမ်းႁေ တင်းၶိယမၢတ်ႈၶဝ်သီႇၵေႃႉ ၵိၼ်ၶဝ်ႈၵၢင်ၸၢၼ်းႁေႃၼႆႉ ၵိၼ်ၶဝ်ႈဢမ်ႇလႅၼ်ႇၵႂႃႇ ၵိၼ်ၶဝ်ႈၵၢင်ၸၢၼ်းႁေႃ ၶဝ်ႈဢမ်ႇလႅၼ်ႇ ၼႃႈလူင်ၼႃႈလႄႇၵႃႈ မႃးၸူၵ်ႈပဵၼ် ဝႃႈမႃးၸူၵ်ႈပဵၼ် ၼႃႈမွၵ်ႇသၢမ်ၶမ်း သမ်ႉဢွၵ်ႇမႃးတၢၵ်ႇသိုဝ်ႈဝႃႈ ဢွၵ်ႇမႃးတၢၵ်ႇႁူဝ်ၵၢင်ၸၢၼ်း မၼ်းသမ်ႉမႃးၸႅတ်ႈယိုၼ်ႈၸႅတ်ႈယိုၼ်ႈၵၼ်ၼေႃႈ။ ၸႅတ်ႈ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 ၼႆၼႃႇ ၸႅတ်ႈယၢင်ႈၵႂႃႇႁူႉ ဢဝ်လုၵ်ႈၸိူဝ်းၵေႃႈလႆႈ ဢဝ်လုၵ်ႈၸိူဝ်းတင်းသွင်ၶွၼ်ႇၼႆႉ လူင်းပႂ်ႉၵိၼ်ၵႃႈႁဝ်းဝႃႈ ဢဝ်မိူဝ်းတူၵ်းႁႂ်ႈမူႇၶဝ်ၸဝ်ႈႁေႃၶမ်းၼႃႇၼႆႉ ဢဝ်မိူဝ်းတူၵ်းႁႂ်ႈမူႇၶဝ်ၸဝ်ႈႁေႃၶမ်းဢႃႈ ၸဝ်ႈႁေႃၶမ်းဝႃႈၸိူင်ႉၼၼ်ၼႃႇ ႁႃႉ ႁႃႉ မီးပေႃးဢဝ်သီၽၢၵ်ႇမႃးၵေႃႈလႆႈ မီးပေႃးလႆႈ ဢဝ်သီၽၢၵ်ႇမႃးၵေႃႈလႆႈ ဢဝ်လႆႈ ၵေႃႈႁၼ်မႃး ၼမ်ႉသႃႇၵိၼ်ဢဝ် တူဝ်တိုၵ်ႉတဵင်ႈဝႆႉ တူဝ်ၵိၼ်တူဝ်ၵိၼ်သၢဝ်လႄႈ သီၽၢၵ်ႇဢဝ်မႃးၼႂ်းမူႇၶဝ်လႄႈ မႃးၸုၵ်းတူဝ်ၼႆႉ ၼႆႉၵေႃႈ ႁိုဝ်ၶဝ်ၼႆႉၵေႃႈ ဢဝ်ၼႆႉ ဢဝ်သီၽၢၵ်ႇမႃးၼႂ်းမူႇၶဝ်ၼႆႉ မၼ်းၸႂ်ႈၼႆႉမႃးၼႆႉ ဢဝ်ဝႆႉၼႆႉ ဢဝ်ဝႆႉၼႆႉ ၸွၵ်းဢဝ်ၽဵဝ်ႈမႃး မၼ်းႁဵၼ်းၶဝ်တႄႉ ၼႆႉ တီႈဢဝ်ၽၢၵ်ႇမႃးၼႂ်းမူႇၶဝ်ၼႆႉ ယၢင်ႇၼႆဢႃႈဝႃႈ မၼ်းႁဵၼ်းၶဝ်ဝႃႈ လီႁဵတ်းတႄႉၼႆႉ ၵေႃႉမၼ်းၵေႃႈႁၼ်ၼႆႉ သမ်ႉမၼ်းၵေႃႈၸၼ်ၶေႃး ယၢင်ႇၼႆ ႁူႉၼႆႉ မႆႈၶီႈမႃးၵေႃႈ လႃႈဢဝ်ၵႂႃႇ ဢဝ်ၵႂႃႇဝႆႉၵေႃႈ ၼႂ်းၸွင်ႈ ႁူႉ သြႃႇမၼ်းတွင်ႉၶိုၼ်ႈမႃးၵေႃႈလႆႈ ဢဝ်မၼ်းၼႆႉ ၶိုၼ်းၶီႈမၼ်း ၼႆႉ ၵႂၢမ်းၼႆႉလႄႈဝႃႈ ၶီႈမၼ်းၼႃႇ မီးၸႂ်ၶိုၼ်ႈ မီးၶိုၼ်ႈမႃး ဝၢင်းၶႅင် ၵႂၢမ်းတွင်ႉၶိုၼ်ႈမႃး မီးၶိုၼ်ႈမႃး ဝၢင်းလူင်းၵႂႃႇ ၸႂ်ၸႂ်မႃး ၸမ်ၶူးလင်ၶိုၼ်ႈမႃး မီးဝႃႈ မီးဝႃႈ ၸႂ်ၸႂ်မႃး မီးလႄႈလူး ဢဝ်မႃးၼုင်ႈဝႆႉ ၸဝ်ႈယဝ်ႉ ၸဝ်ႈတႄႉယဝ်ႉ မၢၼ်ႇၼႃႇ ဢၼ်ႁွၼ်ယူႇၶၢဝ်းၶိုၼ်းၵၼ်ၼႆႉ ၼႆႉပဵၼ်ၼႃႇ တီႈဢၼ်ၼၼ်ႉၵေႃႈ ၶိုၼ်းလူင်း ၶိုၼ်းဝၢင်းဝႆႉ ၵမ်းၼႆႉ ၸဝ်ႈၶမ်းသင်ႇႁွင်ႉ တီႈဢၼ်ၼၼ်ႉၼေႃႈ တီႈဢၼ်ၼၼ်ႉ မႂ်းၵႂႃႇယိုဝ်းဝၢင်း ယိုဝ်းဝၢင်းၵႂႃႇၼၼ်ႉ ယႃႇမႃး မႃးၵိၼ်ၶဝ်ႈ ပဵၼ်သိၼ်မီးမႃး ဢေႃႈ လီၶႃႈၸဝ်ႈ ဢမ်ႇၸႂ်ႈၶႃႈ။ ၶႃႈၵေႃႈ ဢမ်ႇတၼ်းလႆႈၵိၼ်ၶဝ်ႈၼႆႉ ၵွပ်ႈပိူဝ်ႈမၼ်းတၢႆသႃႇသၼႃႇလီၶႃႈၼေႃႈ။ တၢႆသႃႇသၼႃႇလီၶႃႈ။ ဢၼ်ႁွမ်ယူႇၼႂ်းမိူင်းႁဝ်းၶႃႈၼႆႉ ၶႃႈထၢင်ႇတေမႃးပဵၼ်ၶႅၼ်ႇယူႇၼႆႁႃႉၼႆ။ တီႈၼႆႈမႃးလူး မႃးတီႈၼၼ်ႈ မၼ်းပဵၼ်ၶႅၼ်ႇယူႇၼႆႁႃႉၼႆ။ ၵွပ်ႈပိူဝ်ႈတီႈဢၼ်ဝႃႈ ၸႂ်ႈႁႃႉ ၶႃႈၶဝ် ယိပ်းဝၢင်းၵေႃႈလႆႈ သဵဝ်ႈၶိုၼ်ႈမႃးၼႆႉ မႃးၶဝ်ႈၶိုၼ်ႈလင်ၶႃႈၶဝ်ၼႆႉ ၶႃႈၵေႃႈ ထိုင်တီႈလိၼ်လူင်တူၺ်းၶႃႈၼေႃႈ။ မႃး ၽွမ်ႉၽႃႉဢဝ်ၵၼ် ထိင်းသွမ်းဝႆႉၵေႃႈ ၼႆႉၵေႃႈ ထိင်းႁိုင်တူၵ်းၵေႃႈ လီၶႃႈၸဝ်ႈ။ ထိင်းႁိုင်ပူၼ်ႉၼႃႈၵေႃႈ ၽၢင်လႆႈလူး။ ဢဝ်ၼႂ်းၶူဝ်းၼင်ယႃႈမၼ်း ယႃႈမၼ်းၵေႃႈ တူၵ်း တူၵ်းၽတ်း ဢဝ်ၵႄႇတူၵ်းလူင်းၼေႃႈ။ ႁူဝ်ၶမ်းၵေႃႈ ယိင်းၸဝ်ႈ ၸႂ်ႈတႄႉ ၸႂ်ႈမႃးလူး ၸႂ်ႈတႄႉ ဢႃးလူဝ်း ၸႂ်ႈမႃးၵေႃႈ မႃးၼင်ႈတီႈမူႇၶဝ် ဢႃးလူဝ်း ၸႂ်ႈတႄႉမႃး ၸႂ်ႈမႃးလူး မၼ်းၽႅၼ်ႇမဵဝ်းၼႆႉ ၸႂ်ႈႁွမ်လႄႈ မဵဝ်းၵႃႈၽႅၼ်ႇႁွမ်လႄႈ တႄႉမၼ်းမီးၵေႃႉလဵဝ် မၼ်းတေမီးလၢႆၵေႃႉလႄႈၼႃႇ။ ပိူၼ်ႈႁဵတ်းဝၼ်းၼႆႉ မၼ်းယွမ်း 3-4-6 ဝၼ်း ဢူႈ ၼႆႉၵေႃႈ မၼ်းၸႂ်ႈဝၼ်းၼႆႉ ပဵၼ်ယူႇယဝ်ႉ တူၺ်းယဝ်ႉ ၵူႈၼႆႉ လၢႆးပဵၼ်လၢႆးလႅင် ၵပ်းမွၵ်ႇၶွင်ႇ တိုၵ်ႉၽိူၵ်ႇဝႆႉ။ ဝႆႉၼႆႉၼေႃႈ။ ၸႂ်ႈမႃး။ ဢူၺ်း ၵႂႃႇယဝ်ႉ။ ပေႃးဝႃႈ သူဢဝ်ၽႅၼ်ႇၼႆႉလႄႈ ၵႂႃႇတႅၵ်ႇဝႆႉၼႂ်းၵႂႃႇလူး။ ပေႃးႁၼ်ပိူၼ်ႈၼိုင်ႈၼႆ လွၼ်ႉမႃး။ ႁဝ်းၸီႉၵၼ်ၵႂႃႇ ႁဝ်းၸီႉၵၼ်ၵႂႃႇ။ ဢမၢတ်ႈၵေႃႈႁူဝ်မီး ႁေႃၶမ်းၵေႃႈႁူဝ်မီး ဢဝ်ႁဵတ်းၶႅင်ႇမွင်ႁူဝ်ၵၼ်ၼႆၼႃႇ။ ယႃႇပေၼႃႇၵႃႇ မိူဝ်ႈလဵဝ်လႆႈၵႂႃႇတိုၵ်းၵိုတ်းဢႃႉ ၵႂႃႇ ၶဝ်ၵေႃႈယိပ်းဢဝ်တင်းၶႅၼ်ႇၼၼ်ႉၼႆၵႂႃႇၼေႃႈ ၵႂႃႇသွၵ်ႈ ၵႂႃႇၵၢတ်ႇ သမ်ႉၵႂႃႇႁၼ်ယိင်းမႃးၵေႃႉၼိုင်ႈႁႃႉ ဢၼ်မိူၼ်ၵၼ်မီးတႄႉ လႆႈၵႂႃႇၸႂ်လႆႈၵၼ်ၼေႃႈ။ ႁိူၺ်း ၼႆႉ လွတ်ႈသိမႂ်ႇလူး။ ဢေႃႈ ဢၼၼ်ႇသၢင်ႇၶႃႈ ၸဝ်ႈမႃးႁဝ်း လွၼ်ႉယၢင်ႇၶႃႈ လႄႈၵၼ်ၼႃႇ ပေႃးလူဝ်ႇၼႃႇ လွၼ်ႉၶီႈၶႃႈ။ ပေႃးၼႃႇ ပေႃးၼႃႇ ပေႃးၵႂႃႇတူၺ်းၼွၵ်ႈၵၢတ်ႇၵမ်းဝႆႉဢႃႈ။ ဢၼ်ၼႆႉၼႃႇ မၼ်းမီးလၢႆၶိုၼ်းဢႃႈ။ သွင်ၶိုၼ်းတႄႉ သွင်ၶိုၼ်းၶႃႈ ၸႂ်ႈႁိုဝ်။ လႄႈ တၢင်းၼွၵ်ႈမၼ်းၼၼ်ႉတႄႉ မႂ်ႇၶႃႈ၊ သႂ်ႇမႃးတၢင်းၼႂ်းမၼ်းၼၼ်ႉ ၵဝ်ႇၼႃႇလႄႈ။ တူဝ်ၼွၵ်ႈၵေႃႈ ၸၢင်ႈၵႂႃႇဢေႃႈ။ မၼ်းပဵၼ်ႁႃႉ ႁဝ်းၵႂႃႇတၢင်းၼွၵ်ႈဝႆႉလႃႈ။ ၼွၵ်ႈလႃႈ ၼွၵ်ႈ ဢၼ်ၼႆႉၼွၵ်ႈဝႆႉ။ မီးၵႂၢမ်းၸႂ်ၵၼ်လႄႈ ၼွၵ်ႈပၼ်ဢိူဝ်ႈ။ ပေႃးၼၼ်ၵေႃႈ ၶီႈၼမ်ႉၼမ်ႉယွၵ်ႇလႄႈ ၼင်ႈၸွၵ်းလႄႈ ၶီႈဝႆႉ ယွၵ်ႇမႃးၵေႃႈ မုၼ်းမၼ်းၵဵဝ်ႇၵႂႃႇ ၵႂႃႇၼင်ႈၵႂႃႇ ၼွၵ်ႈၵႂႃႇပုၼ်ႉ ဢဝ်မိုဝ်းပဵၼ်ႇၼၼ်ႉတူၺ်း။ ၸႂ်ႈလႄႈ ယႃႇမႃးႁႃမၼ်း။ မႃးလိူင်ႈလူင် လိူင်ႈလူင်တီႈယူႇ လိူင်ႈလူင်တီႈၸိုဝ်ႈတီႈၸႂ်ႈမၼ်း မၼ်းၸႂ်ႈၼႆႉမၼ်းဢဝ်လႄႈ ယႃႇမႃးမီးၵေႃႈ ၵၢၼ်မႃးၵိၼ်ႁိုဝ်။ ၵၢၼ်ၼၼ်ႉလႄႈ ဢၼ်မိူၼ်မီးၵူၼ်းသႃႇသႃႇပၢႆႈဢိူဝ်ႈ ၵၢၼ်ၼၼ်ႉ ဢဝ်ၵၼ်လူင်းပႄႉ ပေႃးၸီႉၵူႈၶိုၼ်းၼႃႇ။ တၼ်းသွင်ၵၢတ်ႇသၢမ် တၼ်းသွင်ဝၼ်းသၢမ်ဝၼ်း ဢဝ်ဝႆႉ ၵူၼ်းဢၼ်မီးၼႃႇ ၵၼ်ၼေႃႈ။ ၼႆဝႃႈ ပေႃးပဵၼ်သိၼ်လၢႆးလႅင် ၸိုဝ်ႈ မွၵ်ႇၶွင်လႄႈ တူၵ်းၶိုၼ်ႈၸိူင်ႉၼႆ သူယႃႇပေၼိုင်ႈ ၵူၼ်းၶဝ်ၵႂႃႇၵႂႃႇ ၸိူဝ်းမႃးၶဝ်ၵေႃႈ ၵေႃႈလႄႈ မႃးသီႇဝႃး မီးၽႂ်ၼိုင်ႈၶဝ်ၵႂႃႇလႄႈ ၵေႃႈလႄႈ ၵေႃႈမၼ်းၸႂ်ႈယဝ်ႉဝႃႈ။ ၼႆဝႃႈ ၶဝ်ၵေႃႈလႆႈတိုၼ်းၵူၼ်းလဵဝ်။ မႃး ၵေႃႈၸဝ်ႈၶႃႈၶဝ် မၼ်းမီးႁႃႉလႄႈ ႁႃလႆႈသီႇဝႃးၼႃႇ မၼ်းမီးၽႂ်ၼိုင်ႈဢႃႈ။ ၸိူဝ်းၼၼ်ႉၼႃႇ ဢၼ်သုမ်ႇႁႃၼၼ်ႉ မိူၼ်မီးဢႃႈ။ ၼႆႉလႄႈ ၼႆႉမၼ်းမိူၼ် မၼ်းႁွင်ႉဢႃႈ၊ မၼ်းမိူၼ်ၵၼ်ဢိတ်းၶႃႈ။ ၼႆႉလႄႈ ႁွမ်ႁွမ်ႁူၺ်ႁူၺ်။ ဢူဝ်ႈ မၼ်းၼုမ်ႇတူၺ်းတၢင်ႇၶိုၼ်းလႄႈ။ ဢူဝ်ႈ မၼ်းၸၢင်ႈမႃးၼၼ်ႉ ၶႂ်ႈဢဝ်ၵိၼ်ဢဝ် ၶႂ်ႈဢဝ်တၢင်းၵဝ်ႇမိူဝ်းၽဝ်ႇၵေႃႈ။ မိူၼ်ၵၼ်ၼေႃႈ။ ၸႃႉလႄႈတႄႉ။ လုၵ်ႉတႃႇတီႈမႃးတူၵ်းႁူၶဝ်ၼႆႉ ႁႃၸဝ်ႈၶိုၼ်းၵေႃႈ မီးထႅင်ႈထႅင်ႈၼႆႉၼႆႉ။ သီႇၼႆႉ ထမ်ႇမလုၵ်ႈ ၶႅၼ်ႇယူႇၼႆႉ ဢဝ်ၼႆလူးၼေႃႈ။ ၼႆႉ ယဝ်ႉ ၵမ်းၼႆႉ သမ်ႉမီးၵူၼ်းၼၼ်ႉ ယူႇတီႈမိူင်းၸႃႇပတၵ်ႉၼႃႇ။ သမ်ႉဝႃႈ ၵမ်းၼႆႉ ဢေႃႈ ၸႃႇပတၵ်ႉၼႆႉ ပဵၼ်ၼၢႆးဢိူၼ်းတႃႇယေး ဢဝ်မေးပဵၼ်လုၵ်ႈၽႂ်လၢင်းၽႂ်ၵေႃႈ ဢမ်ႇႁူႉၸႂ်ႉႁူႉၸႂ်ႉမေးမၼ်း။ မိူဝ်ႈမၼ်းၵိၼ်ၶႅၵ်ႇယၢၵ်ႇၼၢၼ်း ဢဝ်တင်းၸၢႆး ဢဝ်တင်းႁေႃ မိူဝ်ႈသွင်ၼိုင်ႈၵႃႈၵေႃႈ မၼ်းမွၵ်ႇႁဝ်းယူႇလႃႈ ႁဝ်းၵေႃႈ မိူဝ်ႈၼႆႉ သမ်ႉပဵၼ်ဢိူၼ်းပဵၼ်ယေး ဢဝ်မေးမႃးၼႆႉ ၸိုင်ၼႆႉ ဢၼ်ၼႆႉၼႆႉ မၼ်းၼွၼ်းၼႆႉၼွၼ်းၼႆႉ မေးၵေႃႈလဝ်ႈၼႃႇ တင်းၶႃဢၼ်ႁွမ်ၼႆႉ ဢိဝ်ႈၵေႃႈပဵၼ်မေးဢၼ်ၼၼ်ႉၵႃႈ ဢၼ်ႁွမ်ၼႆႉပဵၼ်ၶူဝ်းမေးဢၼ်ၼၼ်ႉၵႃႈ မေးဢၼ်ၼၼ်ႉၼႆႉ ဢဝ်တေႃႇလႂ်မႃးၵေႃႈ ဢမ်ႇႁူႉလူင်။ ဢမ်ႇၸႂ်ႈလုၵ်ႈၼၢႆးသႂ် ဢမ်ႇၸႂ်ႈလုၵ်ႈၽႂ် ဢမ်ႇၸႂ်ႈလုၵ်ႈၼၢႆးပိုင်ႈ ဢမ်ႇၸႂ်ႈလုၵ်ႈၶီႈၼူၵ်ႉ ဢမ်ႇၸႂ်ႈလုၵ်ႈၶီႈသဵင်ႈ ဢမ်ႇၸႂ်ႈလုၵ်ႈၼၢႆးလႅင် ဢမ်ႇၸႂ်ႈလုၵ်ႈၼၢႆးၸီႇလူင်။ မိူဝ်ႈၵူၺ်းၼႆႉ ၼႃႈၽႂ်ၵေႃႈ ဢမ်ႇၸႂ်ႈလွင်ႈလဝ်ႈၶၢဝ် ၶၢဝ်ၼႃႇ ၵၢင်ၶိုၼ်းမႃး ႁိူၼ်းၶၢဝ်ၵေႃႈ ဢမ်ႇလႆႈၸႂ်ႈၽႂ် ၵူၼ်းၼေႃႈ ဢွၵ်ႇပဵၼ်ၽၢႆႇယူႇၼၼ်ႉၼႃႇ။ ၸႂ်ႈမိူဝ်ႈၵူၺ်း သဵဝ်ႈၵေႃႈ ဢွၵ်ႇၵၼ်ၼၼ်ႉ ႁွမ်ၵေႃႈ ဢွၵ်ႇၵၼ်ၼၼ်ႉလႄႈ ထၢင်ႇလီၵေႃႈ မီးၵၼ်ၼၼ်ႉလႄႈ မၼ်းၸႂ်ႈမိူဝ်ႈၵူၺ်းၼႆႉ ဢဝ်မႃးလူႇမူတ်းထႃႇ လႄႈ ၸဝ်ႈႁေႃၶမ်းဢိူဝ်ႈ။ လုၵ်ႈတႃႇၵႃႈပႅတ်ႈ ၼႆႉ လုၵ်ႈၵေႃႈ ၸဝ်ႈႁေႃၶမ်း တေဝႃႈၵၼ်မႃးၵေႃႈ ဝႃႈၸိူင်ႉၼႆ။ ၸဝ်ႈၵဝ်ႇ ၽြႃးၵဝ်ႇ ႁူႉလႄႈမႃး။ ၼွၼ်းၼွၼ်း လီၶႃႈ ၶၢဝ်းၶဝ်လုၵ်ႉဝၢၼ်ႈတႃႈႁေႃႁူဝ်ဝဵင်း ပႆၸွမ်းသိၼ်ဢိၼ်ႇ ၶဵၼ်ႁိၼ်ပဵၼ်ႁွတ်ႈၼႆႉ လူင်ဢိူၺ်း ဢၼ်ၼႃႇလူဝ်ႇတေႃႇတႄႉ မီးလီမီးၶႃႈ။ ၶဝ်ၶႃႈၵေႃႈ မႃးၼႄပၼ် သုတ်ႇလၢႆသၢႆၵၢင် ဢၼ်ပိူၼ်ႈႁွင်ႉၵႄႇ ဢၼ်ပိူၼ်ႈႁွင်ႉၵွႆမေႃးႁုၼ်ႇသေႃး ၵွႆဢႃႇၸၢၼ်ႇၸဝ်ႈၶဝ်ႁႃၼၼ်ႉ ပႆႇမႅၼ်ႈသၢင်ႇတေႃႇလၢႆလႃႈ ၵွႆးၵႃႈ မၼ်းမဝ်ႇၸႂ်ႈမွၵ်ႇၸႂ်ႈတူၼ်ၶႃႈ ၸဝ်ႈၶဝ် မၼ်းၸႂ်ႈမွၵ်ႇၸႂ်ႈတူၼ်ၶႃႈ မၼ်းၸႂ်ႈလမ်းၸႂ်ႈမႂ်ၶႃႈ။ ဢၼ်ၸဝ်ႈတႅမ်ႈၸဝ်ႈၵေႃႈႁူႉ မၼ်းပဵၼ်ၶူဝ်းႁွမ်ဢိူဝ်ႈ မၼ်းပဵၼ်ၶူဝ်းႁွမ်ဢိူဝ်ႈ ၶႅၼ်ႇႁွမ်ဢိူဝ်ႈ ၶဝ်ၽူႈပဵၼ်ၸဝ်ႈလႆႈဝႆႉဢေႃႈ ၸၢတ်ႈဢီႈသင်ဢႃႈ ၸၢတ်ႈဢီႈသင် ၸၢတ်ႈသေႇၶျေးၼီႇ မၼ်းတေလႆႈဝႆႉဢေႃႈ။ ၵွႆးၵႃႈ လုၵ်ႈႁႃဢူၺ်းၵေႃႉမၼ်းၼႃႇ ၼေႃႈ ဢူၺ်းၵေႃႉလႄႈ ၶႃႈတီႈၼႆႈၶႃႈ မီးဢၼ်ၼႆႉ မၼ်းပဵၼ်ၶူဝ်းမီးဢၢႆႈၸႃႇပတ လႄႈ ၸႃႇတိၼီႇလ ဢူႈမႄႈပဵၼ်မူးသိူဝ်း ပဵၼ်လုၵ်ႈၶိင်းၸႃႇလေႃႇ ၶႃႈၼႆႉ ၼႃႈၶီႈၶႃႈ ပဵၼ်ၼႃႈ ၼႃႈၶႄႇၶႃႈ ၽူႈမႄႈ ပဵၼ်ဢၼ်ၼႆႉ ဢၢႆႈၸႃႇပတၶႃႈ။ မိူဝ်ႈမၼ်းၵၢဝ်ႇမိူဝ်းမႃးၼႆႉ ၶႃႈဢမ်ႇလႆႈၵိၼ်ၶႅၵ်ႇယၢၵ်ႇငၢၼ်းၶႃႈ တင်းၸၢၼ်းၵွမ်ႈပွင်ႇ တင်းႁွင်ႇၵေႃႈမၼ်းလႃႈ ဢၼ်ၼႆႉ ၸဵမ်ၸဝ်ႈၶႂ်ႈပၼ်ဢပျၢတ်ႈ ၸဵမ်ၵေႃႈပၼ်ၶႃႈၸဝ်ႈ ပဵၼ်ႁိူၼ်းၶဝ်ၼၼ်ႉၶႃႈ ဢၼ်ႁွမ်ၼႆႉ သႅင်မၼ်းပေႃးဢွၵ်ႇၶွင်မႂ်းႁိုင်ၶႃႈ။ ၸႂ်ႈၵေႃႈၸႂ်ႈၵႂႃႇ။ ႁိူၺ်း ၸဵမ်မႃးႁိူၺ်း။ ဢေႃႈ မႃးလူး။ ဢေႃႈ ယိုဝ်းႁႃႉလႃႇ။ ၼႆႉ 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 သူၵႂႃႇမိူဝ်းၸွမ်း ၵျေႃႇၵႂႃႇၽတ်းၵႂႃႇဝၢၼ်ႈႁွင်ႇဢႃႈလူး။ သူၵႂႃႇမိူဝ်းၼႆႉလႃႇ တူၺ်းဝႆႉ ဢၢႆႈၸႃႇပတဝႃႈ မၼ်းမီးၶူဝ်းႁွမ်ဢႃႈ မီးမႄးႁွမ်ဢႃႈ။ ၸႂ်ႈႁိုဝ် ၸႂ်ႈသူမိူဝ်းၼႆႉလႃႇ တူၺ်းသူၵေႃႈလူဝ်ႇၵူၼ်းၼိုင်ႈ ဢဝ်မႃးသွင်ၵေႃႉမိူဝ်းလႄႈ လမ်းလွင်ႈသွင်ၵေႃႉမိူဝ်းလႄႈ။ ၸႂ်ႈတင်းလွၼ်ႉၸၢႆးႁေႃသွင်ၵေႃႉ သူၵေႃႉႁူႉၵေႃႉဢၼ်ၼၼ်ႉမိူဝ်းလူး။ ဢေႃႈ သူတူၺ်းမႃးလီလီၼႃႇ။ ၼေႃႈ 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 ၸႂ်ႈ ၸႂ်ႈတူၺ်းလီလီၼႃႇ။ ၼေႃႈ ၶႃႈၼေႃႈ။ ဢၼ်ၼၼ်ႉမိူဝ်းၵၼ်လႄႈ ဝၢၼ်ႈၵၼ်မိူဝ်း မိူဝ်းၽႅဝ်ၼႂ်းဝၢၼ်ႈၶဝ် တီႈ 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 တီႈၵႃႈ တီႈမိုဝ်းလဵဝ်ၵၼ် ၸွင်ႇပေႃးတူၺ်း ၼၼ်ႉၶႃႈ ဝႃႈ ပေႃးဝႃႈၶဝ်ၽႅဝ်မိူဝ်း ၶဝ်ၵေႃႈႁူႉၵေႃႈ မိူဝ်းၽႅဝ်ပၢႆၸၢၼ်းၼႃႇ ယၢၼ် 3 ဝႃး ပႆႇၽႅဝ်ႁိူၼ်း ၵေႃႈလႄႈၵေႃႈ ငဝ်းၼႃႈမွၵ်ႇၸၢင်ႈၶမ်းၼႆႉ သေယွၵ်ႇ တွၵ်ႇဢွၵ်ႇမႃး တွၵ်ႇဢွၵ်ႇမႃး တင်းသဵဝ်ႈႁွင်ႇလႄႈ တင်းငဝ်းလႄႈ ၼပ်ႉမိူဝ်ႈဢွၵ်ႇမႃးၸွမ်းၵၼ် မႃးၼၼ်ႉ ၶဝ်ႈတႃၶူးလင် ၶိင်းဢမ်ႇဝႃႈလႄႈ တင်းလၵ်းမႃးလွင်ႈ လႄႈ တင်းလွၼ်ႉၸၢႆးႁေႃ ၶဝ်ၵူၼ်းၵေႃႉၵေႃႉလႄႈ ၵိုင်ႉၵၢင်ႉၵူႈၵေႃႉၵေႃႉ ၶဝ်လူႉၽတ်းလၵ်း သဵင်လူမ်ႉၶဝ်လႄႈ ပလၢၵ်ႇႁႂ်ႈၵူႈ ဢႃး လူမ်ႉၸိူင်ႉလူမ်ႉဝႃႈ လူမ်ႉတႁၢႆဢႃႈ ၸဵပ်းပဵၼ်ၸႂ် ၵေႃႉၶူဝ်တၢင်းလင်ၼႆႉ သူင်ႇမႃးၵႂႃႇမူးလႃႈ ဢဝ်လူး တူဝ်ၵႂႃႇၵၢင်ႈၼႆႉ ဢႃးလူဝ်း ဢူၺ်း ဝႆႉၼႂ်းၸႂ်လုၼ်း ဢူၺ်း ၵေႃႈပဵၼ်လုၼ်းၼႆႉ ၼၼ်ႉၼႃႇ လုၼ်းလုၼ်းလႅင်းလႅင်း ပေႃးႁူႉတူဝ်ၵူႈၵူႈမႃးၼေႃႈ ၵူႈၵူႈမႃး ပေႃးႁူႉတူဝ်လႄႈ ပႆၸိူင်ႉႁိုဝ် ပဵၼ်လုၵ်ႈယိင်းလုၵ်ႈၵူဝ်မူတ်းဝႆႉ ၸင်ႇၸိၵ်းဢဝ်မႃးၶႄႉၶဵၼ်းၵူၼ်း မိူဝ်ႈ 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 မၢၼ်ႇၵျွင်းယဝ်ႉ မၢၼ်ႇၵျွင်းယဝ်ႉ ဢမ်ႇလူဝ်ႇလၢတ်ႈၼမ်ယဝ်ႉ လၢတ်ႈၼမ်မိူဝ်ႈ မႃးၵူႈပႆႇဢွၵ်ႇၵၼ် ၼေႃႈ ၼေႃႈ တီႈၶႃႈၸဝ်ႈ မၢၼ်ႇယဝ်ႉၶႃႈ မၢၼ်ႇယဝ်ႉၶႃႈ မီးတႄႉၶႃႈ။ ဢေႃႈ ပဵၼ်မီးဢၢႆႈၸႃႇပတႃႉတႄႉၶႃႈ။ ၼႃႈၵေႃႈပၢင်ႇ တႃၵေႃႈသႂ် ယႅၵ်ႉတူၺ်းၵႃႈလႂ်ၵေႃႈ ဢမ်ႇယိမ်ႇဢမ်ႇသိူဝ်ႇ ဢလိူၵ်ႈဢလႄႇငဝ်းၼၢင်းလႄႈ သမ်ႉတၢင်းႁွမ်ၼၢင်း လၼ်ႇၶိုၼ်ႈမႃး တိူဝ်ႉၼႃႈတိူဝ်ႉတႃ တိူဝ်ႉၶူးလင်ႁဝ်းၶႃႈ။ ဢဝ်လိုမ်းတူဝ်ပၼ်ႇၶၼ်ၵႂႃႇၵမ်း ငဝ်းၼၢင်းလဝ်ႈလႃႇ လူင်လူင်လႅင်လႅင်ၶႃႈ။ ၶွင်ၶွင်ၶဵဝ်ၶဵဝ် မီးမူတ်းၶႃႈ။ ၶွင်ၶဵဝ်ၶဝ် တူၵ်းတႆႈမႃးလႆႈ လူင်လူင်လႅင်မူတ်း ၶႃႈလႆႈလၢႆးဢဝ်ၼႃႇ။ ၶႃႈလူး ၵေႃႈၼၼ်ႉ မၼ်းလဵဝ်ၶႃႈၼေႃႈ တႃႇႁူၼေႃႈ။ မီးႁႃႉ မီးၶႃႈ မၢၼ်ႇႁႃႉ မၢၼ်ႇၶႃႈ။ ဢႃးလူဝ်း ဢႃးလူဝ်း ၶဝ်တေဢဝ်ဢီး ၶဝ်တေဢဝ်ဢီး။ မၼ်းယၢပ်ႇၶႃႈ မိူဝ်ႈၼႆႉ မၼ်းယၢပ်ႇၶႃႈ။ ဢီႈလႃႈ ၸိူဝ်းမႃးလူး ယႃႇဢေႈ မၼ်းၵူၼ်းလီၵူဝ် မၼ်းၵူၼ်းလီ ဢၼ်ၸွႆႈဢၼ်ထႅမ် မီးပီႈမီးၼွင်ႉ ဢလူဝ်းၸဝ်ႈ။ ပၢၼ်ဢၼ်ၼႆႉ မၼ်းၼၵ်းၼၵ်းၼႃၼႃ ႁႂ်ႈမၼ်းႁဵတ်းႁိုဝ်လႆႈလႄႈ ဢဝ်မေးမၼ်းဢဝ် ဢဝ်ၼၼ်ႉၼေႃႈ။ ဢူဝ်ႈ ႁဵတ်းႁႃႉၸဝ်ႈ ႁဵတ်းၵၢၼ်ၼႆႉ ပၢင်ႇယၢင်းလူင် ပၢင်ႇဢၼ်ၵၢင်ၼႃႈ တၢင်းဢွၵ်ႇႁေႃၸဝ်ႈၼႆႉ ၸႂ်ႉၶုတ်းၼွင်ၶဝ်လႄႈ ပေႃးမၼ်းၶုတ်းပဵၼ်လႆႈၵေႃႈပဵၼ် ပေႃးမၼ်းပဵၼ် ဢဝ်မေးမၼ်း ဢၶၢၼ်ႇၼႆႉ 7 ဝၼ်း ပေႃးမၼ်းပဵၼ်လၢတ်ႈၼႆႉ မိူဝ်ႈၶေႃးယူႇၵေႃႈ ပေႃးမၼ်းပဵၼ်မေးၼႆႉ ႁႃႉၸဝ်ႈဝႃႈ ၼၼ်ႉၼေႃႈ။ ဢေႃႈ ၼႃႇ တႅမ်ႈမိူဝ်းၵေႃႈၼႃႇ မႃးတႅမ်ႈမိူဝ်း သူင်ႇမိူဝ်း မိူဝ်းလဵဝ်လဵဝ်ဝႃႈ ထိုင်ဢၢႆႈၸႃႇပတႃႇ မီးပႃႇတႃႇၼႆႉ ၸွမ်းၼင်ႇလွင်ႈတၢင်း မေးမႂ်း ဢၼ်မႂ်းဢဝ်မႃးၼႆႉ ဢဝ်ၵႃႈလႂ်မႃး။ မိူဝ်ႈမႂ်းဢဝ်မႃးၼႆႉ ၵႄႈဝၢၼ်ႈၶိုင်ႈသူၼ်ၵေႃႈ ဢမ်ႇလႆႈဢုမ်ပူႇဢုမ်မၢၵ်ႇၸွမ်းမၼ်း၊ ဢမ်ႇလႆႈၵိၼ်မဵင်ႈၵိၼ်ၵၢဝ်။ ဢၵျွင်းမႃးဢဝ်သၢဝ် ဢဝ်မေးႁၢင်ႈ ဢဝ်မေးႁိူၼ်း ၵူတ်ႉမေးပိူၼ်ႈၵေႃႈဢမ်ႇႁူႉ၊ ဢဝ်ၸူႉပိူၼ်ႈႁိုဝ် ဢဝ်မေးမႃးႁိုဝ် ၵေႃႈႁဝ်းဢမ်ႇၶေႃႈဢၼ်သၽေႃးမၼ်း။ ဢၼ်ၼႆႉ မႂ်းၽိတ်းယဝ်ႉ ဢၢႆႈၸႃႇပတႃႉဢိူၺ်း၊ မႂ်းၽိတ်းယဝ်ႉ။ မိူဝ်ႈမႂ်းဢဝ် မႂ်းၵေႃႈဢမ်ႇလၢတ်ႈၽႂ် ၵေႃႉလႂ်ၵေႃႈဢမ်ႇလႆႈႁူႉလွင်ႈ။ ၵမ်ႈၽွင်ႈသမ်ႉဝႃႈ မႂ်းၵူတ်ႉမေးပိူၼ်ႈၼႆဝႃႈ ႁူႉၵႂႃႇ။ ဢၼ်ၼႆႉ ၶိင်းၵၢင်ႉၶိင်းၵႄႇ ၼႂ်းဝၢၼ်ႈသူၵေႃႈ ဢမ်ႇလႆႈၵိၼ် လူႉၵိၼ်ပႄႉ ယွၼ်ႉမႂ်းဢဝ်မေးမႃး ဢမ်ႇလၢတ်ႈ ငႃႉမႃးၵေႃႈ ငိုၼ်းသၵ်းၶုမ်မႂ်းၵေႃႈဢမ်ႇမီး။ ႁဵတ်းသင်လႄႈ မႂ်းသမ်ႉၵႂႃႇဢဝ်မေးယိင်း မႃးယူႇမႃးၵိၼ်ႁိူၼ်းမႂ်းၼႆႉ မႂ်းၽိတ်းယဝ်ႉ။ ၵူၺ်းၵႃႈ ၽိတ်းၵေႃႈယဝ်ႉ ၽိတ်းၵေႃႈယဝ်ႉ ၵူၺ်းၵႃႈၼၼ်ႉ ၵူၺ်းၵႃႈ မႂ်းၽိတ်းၼႆ ပဵၼ်ၵၢၼ်ႁဝ်း ၵၢၼ်ႁေႃၶမ်းႁဝ်း။ ၼိုင်ႈ တေလႆႈႁဵတ်းၼွင်လူင်ၼိုင်ႈ ႁႂ်ႈမီးၼမ်ႉမႃး ႁႂ်ႈမီးပႃယူႇ။ ၵေႃႈမႂ်းပဵၼ်လႆႈၵေႃႈပဵၼ် ပေႃးဢမ်ႇပဵၼ်လႃႇ ယူႇၼိူဝ်ၶေႃးယူႇ တႃႇ 7 ဝၼ်း ႁိုဝ်ယဝ်ႉ။ ၵူၺ်းၵႃႈ တၵ်းၶၢမ်ႈၼွင် သေတႄႉၼႆ မႃးဝိပသ်သၼႃႇလႆႈ လိုၵ်ႉဝိပသ်သၼႃႇလႆႈ ၵႂၢင်ႈယၢဝ်းပွတ်း ဝိပသ်သၼႃႇလႆႈ သေတႄႉၼႆ မႂ်းယဝ်ႉ။ ၼိုင်ႈ ၼႃႈပွတ်းမၼ်း ႁႂ်ႈမီး 500 ဝႃး။ သွင် တၢင်းလိုၵ်ႉ ႁႂ်ႈမီး 250 ဝႃး။ သၢမ် တၢင်းယၢဝ်း ႁႂ်ႈမီး 5000 ဝႃး။ ပေႃးပဵၼ်မႃးယဝ်ႉ ႁႂ်ႈမီးၼမ်ႉမႃး ပႃႁႂ်ႈယူႇ ပႃႁႂ်ႈမီးၵမ်းလဵဝ်။ လွင်ႈတၢင်းၼႆႉၼႃႇၼႆ ပေႃးမႂ်းပဵၼ်ၵေႃႈပဵၼ် ပေႃးဢမ်ႇပဵၼ် ဢဝ်မေးမႂ်းမႃး ႁၼ်ႁၼ်ဝႆးဝႆး။ မေးမႂ်းၼႆႉ ပေႃးပဵၼ်မႂ်းလႃႈ ယူႇလႄႈဢဝ် ၶိင်းၵႃႉဢမ်ႇလႆႈႁူႉ ၶိင်းၵႄႇဢမ်ႇလႆႈႁၼ် ဢၼ်မႂ်းဢဝ်မႃးၼႆႉ ၵွပ်ႈပိူဝ်ႈပိူၼ်ႈလႆႈၵိၼ် ၵႃႈႁူဝ်ၽူႈႁၢင်ႈသၢၵ်ႈ ၵႃႈၶွင်ၶႆႇဢၼ်ၼႆႉၼႃႇ ၵူၼ်းထဝ်ႈၵေႃႈလႆႈၵိၼ်ပျႃးၵိၼ်မဵင်ႈ ယွၼ်ႉမၼ်းသေဢိတ်းလႄႈ မႂ်းၸင်ႇလႆႈၽိတ်းယဝ်ႉ။ မၼ်းၵေႃႈႁၼ်လီၵႃႈ ပေႃးမၼ်းၵေႃႈၸႂ်ႈ မိူဝ်ႈၸႃႉၼႂ်းၼမ်ႉယုမ်ႇ ၵႃႈမွင် ယႃႇပေၼႃႇၼီႈႁႆႈယဝ်ႉလူး ႁႆႈၽၢတ်ႇၽိတ်း ၽၢတ်ႇၽိတ်းဝႃႈ မီးဢၼ်ထၢမ်မၼ်းၼႃႇၼေႃႈ လဵၵ်ႉႁၢင်ႈႁႃႉသူ ပိူၼ်ႈပၼ်လဵၵ်ႉႁၢင်ႈမႃးသူ မၼ်းၵေႃႈ ယိပ်းယိပ်းမၼ်းၼႆႉ ႁိုဝ် ၵူၺ်း ၼႆႉ ၸင်ႇမၼ်းလီလူးၼေႃႈ မၼ်းၵေႃႈလႆႈႁူႉ မၼ်းၵေႃႈႁူႉၼႃႇ ၼႆႉမႃးၽတ်းတူၺ်း ၼႆႉယုမ်ႇ ယႃႇ မီးယုမ်ႇၵေႃႈသေလႄႈ မီးယုမ်ႇၶႅၼ်းတုမ်ႇႁူဝ်ၸႂ်ၼႃႇ မိူဝ်ႈၼႆႉ ယႃႇပေၵမ်းလဵဝ် မီးသမ်ႉၼႃႈၶႃတၢႆ တၢႆလီၼႃႇလူး ၸႂ်ဢိူဝ်ႈ ၼႃႇ ၼႃႇ သူပဵၼ်မႄႈမၢႆႈၵၼ်လႄႈ ဢူဝ်ႈ သူပဵၼ်မႄႈမၢႆႈၵၼ်လႄႈ ဢေႃႈ ပဵၼ်မႄႈမၢႆႈဢၼ်ၶႃႈလႃႇ ပီႈဢိူၺ်း သူပဵၼ်မႄႈမၢႆႈၵူၺ်းၶႃႈၶႃႈ မႄႈမၢႆႈၵူၺ်းၶႃႈ ႁဵတ်းသင်လႄႈ ၸၢင်ႈတေပဵၼ်မႄႈမၢႆႈၶႃႈလႃႇ ပီႈဢိူၺ်း ဢၼ်ၸၢင်ႈတေပဵၼ်မႄႈမၢႆႈၼႆႉ တေပဵၼ်ၶႃႈလႃႇ ၵွပ်ႈပိူဝ်ႈႁဝ်းၵေႃႈမီး သဵင်ယႂ်ႇၽႃႉယၢဝ်း တူဝ်လူင်ၵေႃႈမီး ၵႃႈတီႈၵၢၼ်ၸူင်ႁဵတ်းၼွင် ၵႃႈတီႈတွင်လိၼ်ႁဵတ်းႁူးၵေႃႈပဵၼ် ဢၶၢၼ်သမ်ႉဝႃႈ 7 ဝၼ်းလႄႈ ပဵၼ်လႆႈ ၵေႃႈပဵၼ်ဢဝ်ၸၢင်ႈဝႃႈ ဝူဝ်း ပဵၼ်ႁဵတ်းၼွင် ပဵၼ်ယင်းၶႂ်ႈပဵၼ်လႆႈ ပဵၼ်ဢဝ်ၶဝ်ႈဢၼ်ပဵၼ်မိူင်းသူင်ႇ ပဵၼ်ယင်းပဵၼ်ၼႆႉ မၼ်းယုၵ်ႉႁိုဝ် သုမ်ႇႁၼ်ဢၼ်ၼၼ်ႉ ၼႂ်းၸရၢင်းပိူၼ်ႈ ဢဝ်တႄႉၸႂ် ၼၢင်းပွတ်းဝႆႉ 500 ဝႃး ၼႃႈၵၢင် 5000 ၼႆႉ ၼႃႈယၢဝ်း 5000 ၸႂ်ၼႃႇ ၶဝ်ႈၸိုဝ်ႈ မႃးႁူဝ်ပၢႆယူႇၵေႃႈ တီႈၼႆႈ ပဵၼ်လႆႈလႃႈလႃႈ ၵမ်းၼႆႉ သိၼ်ႁႃႉၵေႃႈမီး ၽႃႇမိုဝ်းသၢမ်ၼိဝ်ႉဢိူဝ်ႈ၊ ၸေႃးၵေႃႈမီး ၸေႃးမီးသွင်ၼိဝ်ႉဢိူဝ်ႈ၊ သမ်ႉမႃးတေၵႂႃႇၶုတ်းၼွင် ၵႂႃႇတွင်လိၼ် ႁႂ်ႈပဵၼ်ႁူးပဵၼ်ၼွင် ဢၢႆႈၼႆႉ ပဵၼ်လႆႈလႃႈလႃႈ။ ၸႂ်ႈႁိုဝ် ၼၢင်းဢိူၺ်း၊ သူၵေႃႈပဵၼ်မႄႈမၢႆႈ ဝၼ်းၼႆႉ ႁဝ်းၵေႃႈပဵၼ်ပႃႈၵႃႈယၢၼ် တူၵ်းၼမ်ႉယဝ်ႉ သူၶႂ်ႈ ၸႂ်ႈႁိုဝ် ၼၢင်းဢိူၺ်း၊ ယူႇလီလီ သဝ်းလီလီလႄႈ ဢူဝ်ႈ ဝႃႈပိူၼ်ႈပဵၼ်ႁိူၼ်းပဵၼ်ယေး ၵဝ်ပဵၼ်ႁိူၼ်းပဵၼ်ယေး ပိူၼ်ႈဢဝ်မေး ပိူၼ်ႈပဵၼ်သထေး ပိူၼ်ႈပဵၼ်လုၵ်ႈၸႃႇပိၸိင်း ငိုၼ်းပေႃးၶမ်း ငိုၼ်းၶမ်းပိူၼ်ႈ ပေႃးပဵၼ်ယွင်ပဵၼ်ယေး ပိူၼ်ႈဢဝ်မေး မီးၵေႃႈယႃႉၵေႃႉတဝ် ဢၼ်ၵဝ်ဢဝ်မႃးယၢမ်းလဵဝ် လုၵ်ႈၵူၼ်းၵွၼ်ႇ ပဵၼ်လုၵ်ႈမႆႉလုၵ်ႈၸွၵ်ႇ လုၵ်ႈမွၵ်ႇလုၵ်ႈမၢၵ်ႇၵၼ် ပဵၼ်တႃႇၶဝ်ၵေႃႈ လႆႈတႃႇၶဝ်တီႈၼႆႈ ဢူဝ်ႈ တၢင်းၶွင်ၵၢင် သေလၢႆၵေႃႈ တေတၢႆၽၢတ်ႇၵၼ်ဢဝ် ႁဝ်းႁၼ်သေၵေႃႈ မုၼ်းမုၼ်း မီးမၢၵ်ႇတၢၼ်ႇႁဝ်းၸပ်းဝႆႉၼႃႇ သၢႆတၢၼ်ႇႁဝ်းၸပ်းသူၵေႃႈ ႁဝ်းတေလႆႈတၢႆပႅတ်ႈသူ လူႇၸႂ်သူ တေပႅတ်ႈၸဝ်ႈႁွၵ်ႈၶမ်းၵေႃႈ တေၸူမ်းၼုမ်ႇၼုမ်ႇၸွပ်ႇ ၼုမ်ႇၼုမ်ႇၸုပ်ႇၸုပ်ႇ ႁဝ်းတေလႆႈ ဢွၼ်ၼၼ်ႉ ၸိုင်ႁူဝ်မိူဝ်ႈသိုဝ်ႈၼၼ်ႉၼႃႇ ၼႃႇ ၸႂ်ႈ ၶၢၼ်ႉၸႂ်တႄႉ ၸူးလိူဝ် ပေႃးတၼ်းၵႆႁၼ်ၵူႈ ပေႃးတၼ်းၵႆႁၼ်ၵူႈ ၵိုမ်းၽႃႇလႆႈၼေႃႈ။ ၸႂ်ႈလၢႆ ပီႈဢိူၺ်းၶႃႈဢေႃႈ။ ၵွႆးၵႃႈ ပေႃးဝႃႈ ၵၢၼ်ၶုၼ်ပိူၼ်ႈ မၼ်းမီးပိူဝ်ႈႁၢၼ်ၽၢၼ်ပိူဝ်ႈယၢၼ် မီးပိူဝ်ႈႁၢၼ်ၽၢၼ်ပိူဝ်ႈယၢၼ် ဢၼ်ၼႆႉလႄႈ ၸႅတ်ႈတီႈယႃႉ ပဵၼ်ဢဝ်သေၶႃႈ ဢဝ်ၵမ်ႉၽုၼ်တီႈပဵၼ်ၸႃႉ ႁႂ်ႈပဵၼ်ၸိူင်ႉႁိုဝ်ၵေႃႈ ပဵၼ်မႃးၶႃႈၼႄႈ။ ပီႈဢိူၺ်း ပီႈဢိူၺ်း တီႈၼႆႈလႄႈ ၵႂႃႇတႃႇပဵၼ်ၼွင်ႉၵေႃႈ ႁႂ်ႈတေယၢၼ်တူၵ်းၼမ်ႉဝႆႉၸူးၶႃႈ။ တေၵႂႃႇယၢၼ်တူၵ်းၼမ်ႉဝႆႉၶႃႈ။ ပေႃးဝႃႈ ဝၢႆးပိူၼ်ႈဢဝ်ၵႂႃႇ ႁႂ်ႈၸွင်ႇၵွႆႈၵႂႃႇယၢၼ်ၼႆႉ မၼ်းမႆႈၸႂ်မၼ်းမႃး။ ပေႃးဝႃႈ ႁဝ်းၵႂႃႇယၢၼ်ၵၼ်တၢင်းၼႆၵေႃႈ လႆႈသုၼ်ႇၼႃႇၵေႃႈ မီးတူဝ်ႁိူၼ်းၼၼ်ႉလႄႈ ၵေႃႈဝႆႉၵၼ်ၼၼ်ႉ ပိူၼ်ႈတေမႃးဢဝ်ဝၢႆးပိူၼ်ႈ ဝၢႆးႁဝ်းတၢႆလွႆးလွႆး ၸႂ်ႁိုဝ်ၼၼ်ႉ ပီႈၵႃႇၼႃႇ ပီႈၵႃႇၼႃႇ။ ပေႃးတၢႆ ပိူၼ်ႈတေမႃးဢဝ်သူလႃႈ ႁဝ်းၵေႃႈဢီးလူသူယူႇ ပၼ်သူ ႁဝ်းတေၼွၼ်းၵႂႃႇ ၸႂ်ႁိုဝ်ၼၼ်ႉ ပီႈတေယၢၼ်သူလွႆးလွႆး တူဝ်ၵေႃႈဢမ်ႇၸႂ်ႈၼႆ ပီႈတၢင်းပျွင်းတၢႆသဵင်ႈၵၼ်။ ပေႃးဝႃႈ ဝၢႆးပိူၼ်ႈဢဝ်ၵႂႃႇယဝ်ႉ ၸွင်ႇၵွႆႈယႃႇတူၵ်းၼမ်ႉလႆႈ ၵူႈလႆႈ မႃးပဵၼ်ၵူၼ်းယွင်ႈ တေၸွမ်းၶၢမ်ႇပၢၼ်ၵူၼ်း။ ဢၼ်ၼႆႉ ပေႃးဝႃႈ ပီႈတေပႃးတူၵ်းၼမ်ႉယဝ်ႉ ၶီႇၶျႃႇတႄႉ ၼင်ႇဝႃႈ ပိူၼ်ႈဢဝ်ၵႂႃႇမိူဝ်းၸၢင်ႈၼႆဢေႃႈ။ ဢၼ်ၼႆႉ ပီႈၼၼ်ႉၵေႃႈ တေႁဵၼ်းႁင်းၵွႆးယူႇ ၵွႆးၵေႃႈ ပျေႃႇမူၼ်ႈႁင်းပီႈယဝ်ႉ။ ၼၢင်းၼႃႇ ပေႃးဝႃႈ ႁဝ်းပီႈၵႂႃႇလႄႇ တူၵ်းၼမ်ႉလႄႈ ၵေႃႈၶႂ်ႈမူၼ်ႈၵေႃႈမိူဝ်း ႁဝ်းၵေႃႈ ၵႂႃႇပျေႃႇၵႂႃႇမူၼ်ႈၼၼ်ႉၼႃႇ မိူဝ်ႈၼႆႉယဝ်ႉဝႃႈ ၵႂႃႇတၢႆလႄႈ ပၼ်ပႃၵိၼ်ၼိူဝ်ႉယဝ်ႉဝႃႈ။ ၸႂ်ႈပီႈဝႃႈ ၸႂ်ႈပီႈဝႃႈၼႆ မၼ်းၸဝ်ႈၵေႃႈၵႂႃႇ ၵႂႃႇ ၽိူဝ်ႇၵႂႃႇၽႅဝ်ၼမ်ႉသမ်ႉၵူဝ်တူဝ်ဢႃႈၼႃႇ၊ ၵႂႃႇၽႅဝ်ၼမ်ႉသမ်ႉၵူဝ်တူဝ်ဢႃႈၼႃႇ။ ၵႂႃႇယူႇၽင်ႇၵမ်ၵႆ မွၵ်ႈမီးဝႃးမႃး ႁတ်းမႃးထႅင်ႈသင်ၸမ်ႉ ၸမ်ႉၼႆ ၶဝ်ႁႆႈၵၼ်ဝႃႈ တေသေလၢႆမႄႈၵဝ် တေလႆႈဢဝ်မိူဝ်းၵူႈ ၵဝ်မႄႈလဵင်ႉလုၵ်ႈၵဝ် သမ်ႉၵူဝ်တၢႆ တေဝႃႈၵႂႃႇတဵၼ်းတူင်ႉၼမ်ႉတၢႆၵေႃႈ သမ်ႉသေလၢႆမႄႈၵဝ် ၵေႃႈလဵဝ်ယဝ်ႉ ၸူးငၢႆႈငၢႆႈငၢႆႈၼေႃႈ။ ပေႃးတေမႃးလႅၼ်တူင်ႉၼမ်ႉ သမ်ႉၵူဝ်တၢႆ ပေႃးဢမ်ႇလႅၼ်ၵေႃႈ သမ်ႉသေလၢႆမႄႈၵဝ် ၸဝ်ႈႁႆႈမႆႈ ၵမ်းၼိုင်ႈၵေႃႈယိၼ်းဝႃႈ မႃးႁႆႈၼၼ်ႉလႄႈ ၶုတ်းဢွၵ်ႇမႃး ႁိူဝ်ႉ ႁႆႈယၢင်ႇဢိူၺ်း ဢေႃႈ ၸဝ်ႈၶုၼ်ပႃလူင် ၶဝ်မႃးလႅၼ်တူင်ႉၼမ်ႉၶဝ် လႅၼ်တူၺ်းႁႃႉ ၶႃႈမီးၼႄႉၼမ်းမွၵ်ႇသၢမ်ၶမ်းလႄႈ ၸဝ်ႈၶမ်းသၢမ်ၶႂ်ႈလႆႈ ဢၼ်ၼႆႉမႆႈသၢင်ႈလူင်းမႃး ၸဝ်ႈၶႃႈၶုတ်းမွင်တင်းယိင်း 250 ဝႃး ၼႃႈပွတ်း 50 ၼႃႈပွတ်း 500 ဝႃး ၼႃႈယၢဝ်း 50 ဝႃး ပေႃးၼမ်ႉၶုတ်းမႃး ပႃမီးယူႇ ၵွပ်ႈပိူဝ်ႈၼႆ ၶႃႈၸင်ႇလႆႈၶႃႈမႃးလႅၼ်တူင်ႉၼမ်ႉ သမ်ႉၶႃႈၵႂႃႇၸမ်လႄႈ ဢေႃႈ ပဵၼ်သင် ပဵၼ်သင် မၼ်းတွင်းၵႃႈပီႈ မိူဝ်ႈပၢၼ်ၵွၼ်ႇ ႁဝ်းပီႈၼွင်ႉပဵၼ် ဢူႈလဵဝ်မႄႈလဵဝ်ၵၼ် ႁဝ်းပီႈၼွင်ႉၵၼ် ၽႃႇဝၼႃႇၵမ်ႇမထၢၼ်း တီႈထႅင်ႈ လွင်ႈတၢင်းဢၢင်ႈမၼ်း ဢၼ်ႁဝ်းၽႃႇဝၼႃႇ ၼိၸ်ႉၸတုၵ်ႉၶၼတ်ႉတႃႇ ႁဝ်းဢမ်ႇၸႂ်ၸပ်း မႃးၼႆႉၸႂ်ၸပ်း တူဝ်သုၼ်ႇတရိတ်ႉသၢၼ်ႇ တႃႇလူင်တင်းလၢႆ ယႃႇမႃးႁွင်ႉမႃးၶႆႈႁၼ် မႃးလၢတ်ႈလီမႃးတႃႇ တေလုၵ်ႈမူးသိူဝ်း ၵဝ်ပီႈသမ်ႉ ၸႂ်တိတ်း သဵင်ပူသဵင်ပႃ သမ်ႉမႃးတၢႆပဵၼ်ငိူၵ်ႈ ပီႈဢၢႆႈလူင်ႁဝ်း တိုၵ်ႉၵႂႃႇပဵၼ်ၸၢင်ႉၼိုင်ႈၼႂ်းထိူၼ်ႇ ဢၼ်လႂ်ၵေႃႈ လႆႈၵိုၼ်းလီၵၼ် ႁႂ်ႈပေႃးပဵၼ်ၼွင်ၵၼ်မႂ်းၵႂႃႇ။ ၵွႆးၵႃႈ မႂ်းဢဝ်သဵင်ပွၵ်ႈၵၼ်မႂ်း ၵႂႃႇပႂ်ႉလႄႈ ၵႂႃႇပႂ်ႉတီႈပၢင်ႇယၢင်း တၢင်းဢွၵ်ႇႁေႃလႄႈ ပေႃးဝႃႈမႂ်းၽႅဝ်ၵေႃႈ မႂ်းၶုတ်းၼင်ႇၼႆ ၸႅၵ်ႇၸႅၵ်ႇ ႁႂ်ႈၵေႃႈယိၼ်းလႄႈ။ ဢေႃႈ မႃးႁိုဝ် ၸဝ်ႈလဵၵ်ႉၶိုၼ်ႈမႃး သူဝႃႈ သူဝႃႈ ဢဝ်မႃးသဵင်လူး မႃးသဵင်လူး မႃးသဵင်လူး ၼႃႇ ၵူၼ်းၸၢႆးဢႃႈ ၽိူဝ်ႇတၢႆလၢႆယဝ်ႉၼေႃႈ တၢင်ႇတၢႆယႃႇတၢႆၵႂႃႇ ၵူၼ်းၸၢႆးဢႃႈ ၶုတ်းဢဝ်ဝႃႈ ၼွင်မၼ်းၼႆႉ ၶုတ်းၼႆႉ ပဵၼ်ၼၼ်ၼႃႇၵေႃႈ ၼၢင်းဢဝ်ၵၼ်ဢဝ်သဵင်မႃး မႃးပၼ်ၼႆႉ မွၵ်ႇဢႃႈ မဝ် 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 ဢၼ်မဝ်ၼႆႉ ၶႃႈလႃႈ မၼ်းယၢမ်ႈထၢင်ႇၵၢၼ်မႃးလႄႈ မၼ်းၸွၵ်းမၼ်း ယၢမ်ႈထၢင်ႇၵၢၼ်ၼႃႇ မၼ်းဢဝ်ၵူၼ်းၽၢၼ် သဵင်မဝ် သဵင်ယႂ်ႇ သဵင်ယၢဝ်း ဢဝ်ၵူၼ်းမႃးၵူၼ်းမီးဝႆႉမီး မၼ်းၽွင်ႈၽွင်ႈ ၼႃႇ ဢဝ်မႃးၸဵပ်းၵေႃႈမီး မၼ်းယူႇပၢႆႈၵေႃႈလႆႈ ယၢၼ်ႇႁူဝ်မႃးႁေ ၶုၼ်ႁူဝ်ႁေ ၵႂႃႇႁေ ၵႂႃႇႁေ ဢၢႆႈၸႃႇပၼႃႇ ၵႂႃႇၶုၼ်ႁူဝ်ႁေ ၵႂႃႇၵႂႃႇ မိူဝ်ႈလႂ်ၵႂႃႇၵႂႃႇ မီးမႃးပဵၼ်ယိပ်းပိူၼ်ႈ ဢၢႆႈ တႃႇမႃးယႃႇၵႃႇၶုၼ်လႃႈ 7 ဝၼ်း မၼ်းၵေႃႈပဵၼ်ၼွင်ၼႆႉ မၼ်းၵေႃႈၵႂႃႇၽႅဝ်ၵႂႃႇယဝ်ႉ မၼ်းၵေႃႈႁေႃႈၵႂႃႇၵေႃႈလႆႈ မၼ်းၵေႃႈၵႂႃႇၶုတ်းတဵၼ်းလိၼ်ၵႅၼ်ႇ ပႆထၢမ်ၵေႃႈမၼ်းၵေႃႈ မိူဝ်ႈၵေႃႈယိၼ်းၼေႃႈ ပိူၼ်ႈႁဵၼ်း ၶုၼ်ထၢမ်ၵေႃႈ မိူဝ်ႈၵေႃႈ သိူဝ်ႇ လူဝ်ႇၵႂႃႇ ၼႆႉမၼ်းၽူႈၵေႃႉႁဝ်း ပႃးၼႆႉပဵၼ်ၵူၺ်း ၵဵဝ်ႇယဝ်ႉ ပဵၼ်ၼွင်ယဝ်ႉ ပေႃးပဵၼ်ၼွင် ပွၵ်ႈမိူဝ်းၼႆႉ ဢွင်ႇၵႂၢႆးယဝ်ႉ ၼႆလူးၼေႃႈ။ မီးၵႃႈၶၢၼ်ၽေးယႃးၼႆႉ ၵမ်းမၼ်းဢၢင်ႈၵႂႃႇႁဵတ်းတူၵ်းၼမ်ႉလူး ၸွင်ႇၶဝ်ၼၼ်ႉ ၶဝ်ဝႃႈမၼ်းႁၢၼ်ႁၢၼ်တႄႉ မီးမၼ်းတေမီးၵူၼ်းၼႃႇ ပၼ်ၵႂႃႇၵႂႃႇၵေႃႈ ႁဵတ်းတူၵ်းၼမ်ႉလႄႈ မၼ်းႁၢၼ်ၵႂႃႇႁေႃႈႁႂ်ႈလႄႈ မီးၵေႃႈမႃးၸွႆႈၼၼ်ႉၼႃႇ။ ၵေႃႈလႄႈ ၸုမ်းၼၼ်ႉၸဝ်ႈၶဝ်ဝႃႈ ပဵၼ်ဢဝ်ၶႃႈယဝ်ႉ ၼွင်လူင်ပဵၼ်ဢဝ်ၶႃႈယဝ်ႉ ၼႆဝႃႈ ဢဝ်ၵႂႃႇတူၺ်း ၵဝ်ၶီႈဢမၢတ်ႈၶွင်မိူင်းၶဝ်ၵေႃႈ ၵႂႃႇတူၺ်းဝႆႉ ဢၢႆႈၼၼ်ႉလႄႈ ဝႆႉၼႂ်းဝၢၼ်ႈၼႂ်းမိူင်းၼႆႉ ဢၢႆႈၼႆႉ မၼ်းမေႃသၢႆလိၼ်ၶၢတ်ႇလႆႈ ပဵၼ်ပွၵ်ႈဢွၼ်ႇၵၼ် မၼ်းမႃးဢဝ်လိၼ်ၶၢတ်ႇ ၶီႇတူဝ်ၵႂႃႇမူတ်းၼႆ။ မၼ်းၸၢင်ႈလိူၵ်ႈပိူၼ်ႈ ပႆၼႂ်းဝၢၼ်ႈၼႂ်းမိူင်း တႄႉဝႃႈတႄႉမိူဝ်ႈ ၶဝ်လူဝ်ႇႁိုင်တၢႆဢိူဝ်ႈ။ ႁႅမ်တၢႆ မူႇတၢႆ ၵႃႈပႆႇမီးလႄႈ လူဝ်ႇၸႂ်ႉၵႃႇမေႃမႃးၽုၵ်ႇ ၵႃႇမေႃယၵ်ႉၵူၼ်းၼႆႉ ယၵ်ႉၵိၼ်မိူင်းၼႆႉ ယၢမ်ႈယၢမ်ႈ ၸိူင်ႉၼႆၵေႃႈ ယၢမ်ႈၼႆၵေႃႈ ထႅင်ႈလင် ထိုင်ဢၢႆႈၸႃႇပၼ ဢၢႆႈၽုတ်းတႃႇလိၼ်ၸႃႇ ဢၢႆႈမေႃပွင် ဢၢႆႈမေႃပွင်ၼမ်ႉ ၵမ်းၼႆႉ သမ်ႉယႃႉလူႇထႅင်ႈ ၼိုင်ႈ ႁႂ်ႈၵႂႃႇႁႃမူႁႃပႃး ႁႂ်ႈၵႂႃႇဢဝ်မူမႃး ၽုၵ်ႇၼိုင်ႈၼွင်ႁဝ်းၼႆႉ 7 ဝၼ်းႁႂ်ႈလႆႈ ၵေႃႉလႂ်ဝႃႈ ယၢပ်ႇယူႇလူၺ်ႈ ၵေႃႉယူႇၵႂႃႇ ၵွပ်ႈပိူဝ်ႈမႃးလႆႈၶုတ်းၼွင်သေယဝ်ႉ လူဝ်ႇဢဝ်မူမႃးၽုၵ်ႇ သမ်ႉဝႃႈၸိူင်ႉ မၼ်းၵေႃႈလၢတ်ႈၵၼ်မီးမႃးလႃႈ မႃးလႄႈ ယႃႇပေႁႂ်ႈဢၼ်ၶိင်းမၼ်းၵွၼ်ႇ ၽၢၼ်ႁႃတၢင်းမေႃ ငႃးပႃးဢဝ်မႃး ယၢင်ႇဢဝ်သူင်ႇလႆႈ သင်ဝႃႈၸေႇဝတ်ႉ ၵေႃႈတၼ်းၽႅဝ်ၵေႃႈၽႅဝ် ၵေႃႈဢမ်ႇတၼ်းၽႅဝ်တႄႉ ပၼ်လႅဝ်တၢႆမႃး ဢၼ်ၵွၼ်ႇၽၢၼ်လႅဝ်သူင်ႇလူး ႁႂ်ႈလႅဝ်သူင်ႇလူးၵႂႃႇ ပေႃးဝႃႈ တၼ်းလႆႈၵေႃႈလႆႈ ပေႃးဢမ်ႇလႆႈၵေႃႈ တၼ်းလႆႈဝိၺ်ႇၺႃႇၶၢမ်ႇ ၸဵမ်မၼ်းယႃႇတၢႆ ၵႂၢမ်းမႃးၸွမ်းမႃး တၢႆမႃးၸွမ်းယဝ်ႉယဝ်ႉ ၼႃႇၼႃႇ ဢမိၼ်ႇၸဝ်ႈၶႆႇၽႃႉပၼ်ၵႂႃႇၵွၼ်ႇၼႃႇၽၢၼ် ၸဝ်ႈၵေႃႈယွမ်းယွမ်း လၢတ်ႈပၼ်တူဝ် ဢုမ်ၼၢင်းလၢဝ်ဢွၼ်ႇၵွၼ်ႇၼၼ်ႉၼႃႇ လုၵ်ႈၸဝ်ႈမီးၸဝ်ႈ ဝႃႈၵႃႈၸၢမ်လမ်းၵွၼ်ႇၵွၼ်ႇႁိုဝ် ၸၢမ်လမ်းၵွၼ်ႇၵွၼ်ႇ ၼၢင်းသဝ်မေႃမေႃတႃႇ ဝႃႈတီႈတလေႃးၵွၼ်ႇၵွၼ်ႇ ၵေႃႈယွတ်ႈၵွၼ်ႇၼႃႇၼၢင်းႁၢင်ႈ ဝႆႉၵႃႈၵမ်းၼႆႉ တီႈၵႂႃႇႁႃမူသၢမ်ၼမ်ႉလႃႇလၢႆၵႃႈ မိူင်းပိူၼ်ႈယၢင်ႇၼၼ် မိူင်းယၵ်ႉမိူင်းထႆး သင်ဝႃႈၵူႈသူတီႈလီၵေႃႈ တေၶိုၼ်ႈၼႃႈၶွပ်ႈသေၵၢင်ၽႃႉ ၵမ်ႇၽႃႇၼၢင်းၼႆႉယဝ်ႉ။ ပေႃးဝႃႈၵူႈသူလီၵေႃႈ ပဵၼ်ၵႃႈ ပဵၼ်ၸၵ်းမိူဝ်းတၢႆ ႁၢႆသေၸွပ်ႇယွင်ႈၵေႃႈ ပဵၼ်လိူဝ်သေၸိူဝ်းမိူၼ်မိူင်းၵၼ်ၼႃႇ။ သဝ်းၵေႃႈသဝ်းတႃႉ မႅဝ်းယဵၼ်ၵေႃႈ တီႈပဵၼ်ယဵၼ်ၶိုင်ၼေႃႈ။ ယၢမ်းမႃးလဵဝ် တေၸၵ်းပႆႁႃမေႃငႃးပႃး ၵေႃႈတေႃႇထူဝ်းမိူင်းယၢၼ်ထႃႇၼီႇ ဝႆႉယႃႇၵႃႇ ပေႃးလႆႈၵေႃႈလႆႈ ပေႃးဢမ်ႇလႆႈၵေႃႈ တီႈၵမ်းလူႉတႅၵ်ႇယွႆႈလႅဝ်ၽႄႈ တၢႆဢဝ်သုင်တႃႇပၢၼ်ၵွၼ်ႇ တႃႇတႅတ်ႈတၢင်းၼွင်ႉဢိၼ်ႇၼႃႇၶဝ်ၼွၼ်း တႃႇယၢဝ်း ပီႈလႆႈသုင်တႃႇပၢၼ်ၵွၼ်ႇ ႁဝ်းပီႈယင်းလၢတ်ႈၼႄၼွင်ႉဢိၼ်ႇၼႃႇၶဝ်ၼွၼ်း ဝၼ်းၼႆႉ ႁဝ်းပီႈတေလႆႈယၢၼ်ၶိုၼ်ႈၵုမ်းႁူႉၵုမ်းဝႆႈတွၼ်း ယၢၼ်ၵုမ်းမိူင်းၵွၼ်ႇ မိူဝ်ႈႁဝ်းပေႃးထႅဝ်တီႈမိူင်းယႃႇပၢႆႈတႃႇမွၼ်းပုၼ်ႈယဝ်ႉ။ ဢေႃႈ သၽႃႇသၵေႃးၼွင်ႉၵေႃႈ လၢတ်ႈပၼ်ၼႆႉမၼ်းယဝ်ႉ ၵမ်းၼႆႉ မၼ်းၸဝ်ႈၵေႃႈ ပၵ်းလူင်းၵႂႃႇယဝ်ႉ။ ပေႃးဝႃႈ မၼ်းၸဝ်ႈၵႂႃႇၵေႃႈ ၵႂႃႇမွၵ်ႇပီႈဢၢႆႈမၼ်း ၸဝ်ႈၶုၼ်ငိူၵ်ႈ ပီႈဢၢႆႈဢိူၺ်း ပီႈဢၢႆႈ မိူဝ်ႈလဵဝ်ၼႆႉ ႁဵတ်းၼွင်ယဝ်ႉၵေႃႈ ပႆႇယဝ်ႉ သမ်ႉတေၶႃႈၵႂႃႇႁႃပတုမ်ႇမႁႃပႃး မူလူင်ႁႃပိူင် လိူင်လႅင် ၶွင်ႇၵမ်ႇ ၽိူၵ်ႇၶွင်ႇ လႄႈ တၢင်းၶဵဝ် မိူဝ်ႈလဵဝ်ၼႆႉ လုၵ်ႈဢႃႈ မိူဝ်ႈလဵဝ်ၼႆႉ ၼွင်ႉၸၢႆးတေၵႂႃႇယဝ်ႉ ပီႈဢၢႆႈဢိူၺ်း။ ဝၢႆးၵႃႈ မိူဝ်းလုမ်းလႃးပၼ်ၼွင်ႉပႂ်ႉၼိုင်ႈ ၼင်ႇႁိုဝ်တေပိူၼ်ႈတေလႆႈၵိၼ်လႆႈတိူဝ်ႉ ၼင်ႇႁိုဝ်တေလႆႈပဵၼ် တၢင်းၵတ်းတၢင်းယဵၼ်ၼႆႉ ပီႈဢၢႆႈ မိူဝ်းလုမ်းလႃးပၼ်ၼႆ ၵမ်းၶႃႈလႃႈ သင်ႇပီႈဢၢႆႈငိူၵ်ႈမၼ်းသေယဝ်ႉ ဢလွင်းၸဝ်ႈၵေႃႈ ၶဝ်ႈထိုင်ၶိုၼ်ႈလွႆယဝ်ႉ။ မိူဝ်ႈၼၼ်ႉ ငိူၵ်ႈလူင်ၵေႃႈ ၶူဝ်ၸဝ်ႈႁေႃၶမ်း ၵႂႃႇႁဵတ်းတႃႉႁဵတ်းလၢႆ ၵႂႃႇတုမ်ႉၵႂႃႇတိူဝ်ႉဝႃႈၼႆဢႃႈ။ ငိူၵ်ႈလူင်ၵေႃႈ ၸွင်ႇမႃးၽၢၼ်ႇတိၼ်ၼွင်လူင် ႁွပ်ႇႁိူၼ်းမႆႈယဝ်ႉ။ ၼွင်လူင်ၵေႃႈ ၶဵဝ်ၸၢင်ႈငၢဝ်း ဢၼ်ယၢဝ်းတႄႉ ယၢဝ်းမၼ်းမူၼ်းၼႆႉ ၵွတ်ႇႁိူၼ်းမႆႈယဝ်ႉ။ ၶႅမ်ႉၶႅမ်ႉလႅပ်ႈလႅပ်ႈမႆႈယဝ်ႉ။ လိုၵ်ႉၵေႃႈလိုၵ်ႉ သမ်ႉၵႂၢမ်းႁၼ်ပိုၼ်းမၼ်းယဝ်ႉ။ ႁဵတ်းၼၼ်ၼႆႉ သမ်ႇပႃႇသၵေႃး လွင်ႈၸဝ်ႈၵေႃႈ ၶဝ်ႈယူႇမႃး ဝၼ်းတႃႇတေႃႇတၢင်းယဝ်ႉ။ ၵႂႃႇၵေႃႈၵႂႃႇ တီႈၼႆႈ တိုၵ်ႉတိုၵ်ႉသေလႄႈ ၶိုၼ်ႈၵုင်းလူင်းၵွင်း ၶိုၼ်ႈၵွင်းလူင်းၵုင်း ၵတ်းၸွမ်းမႆႈ ယၢတ်ႇၸွမ်းၶူၺ်ၶူၺ် ႁူးၽိူဝ်ႇၶဵဝ် မိူဝ်းၽႅဝ်လွႆၵၼ်ၵုင်း တေႃႇတီႈဢၼ်တေႃႇမေႃၶၢၼ် ၶုၼ်ၽၢၼ်ၸၢႆးၶမ်း လႄႈၼႂ်းၵုင်းလမ်း ၽိူဝ်ႇၼႃႇ တပတႃႇတေၸွၼ်း မၢင်ၵေႃႉၵေႃႈ ၸဝ်ႈၶုၵ်းၸႂ်လႆႈ ၸၢမ်ႁွမ်မဵဝ်းၼွၼ်း ၵေႃႈပေႃးႁိူဝ်ႉၼူၼ်းဝၼ်းၼႂ်ၸႂ် ယၢၵ်ႈၸိူဝ်းၼႃႈမိူင်း ပႃႇတၢင်းလႆႈ ပေႃးထွမ်ႇသေႃး တူၺ်းမႃး ထုင်ႉမိူင်းပႃးတၢင်းလင် ဢလွင်းၸဝ်ႈပေႃးၵမ်ၸႂ် ၸဝ်ႈဢမ်ႇၵျေႃႇဢမ်ႇၵျေႃႇ တူၺ်းမႃး မိူင်းလၢႆးလဵၵ်ႉ မီးၵႃႈယႂ်ႇၵဝ်ႇ ၸဝ်ႈထိုင်ၸွႆးၼွၼ်းသဝ် မွင်ဝႆႉသေႃး ၸဝ်ႈၵႃႈတၢင်းဢမ်ႇၵျေႃႇ ၼႄႈ မၼ်းၸဝ်ႈၵျေႃႇဢီႈလႄႈ မၼ်းၸဝ်ႈၵေႃႈၵႂႃႇ ပၢၵ်ႇၵႂႃႇၵႂႃႇ မိူဝ်းၽႅဝ်ၸွႆးဢႃႈသေပၢင် မိူဝ်းၽႅဝ်ၵျွင်းယႃႉသီးပၢၼ်း ၵမ်းၼႆႉ မႃးဢဝ်ၶိုၼ်ႈၵျွင်းမိူဝ်း။ သႃႇထု ၵျွင်းတေႃးၸဝ်ႈၶေႃး ၶျၢမ်းၸႂ်ၶႃႈၼေႃႈ။ ၼၼ်ႉၵေႃႈ မႃး ၶႃႈပဵၼ်ၶဝ် လုၵ်ႉမိူင်းပႃႇရႃႇၼသီႇ ပုၼ်ႉမႃးၶႃႈ။ ပဵၼ်ၵူၼ်းၼႃႇ ပဵၼ်ၽီဢႃႈ၊ ပဵၼ်ၵူၼ်းလိၼ် တေပဵၼ်ၽီၵျွင်းၶႃႈ၊ ပဵၼ်ၵူၼ်းၼႆႉ ၶိုၼ်ႈၵျွင်းယႃႉသေမႃးၶႃႈဢေႃႈ။ ၵေႃႈဢဝ်လူး ဢဝ်မႃးၵႃႈၼႆႉၼႆႉဢႃႈ။ ဢေႃႈ ၵႂၢမ်းလၢတ်ႈၵႂၢမ်းယၢဝ်း ပၢၼ်ၼၼ်ႉၶႃႈၼေႃႈ ပေႃႈယႃႉသေၶႃႈ။ ၶႃႈၶဝ်မီးမေးၼၢင်းမွၵ်ႇသၢမ်ၶမ်း၊ ၵမ်းၼႆႉ ၸဝ်ႈၶုၼ်ႁေႃၶမ်း သမ်ႉၶႂ်ႈလႆႈတႄႉ ၶႃႈႁဵတ်းၼွင် ၼွင်တီႈႁဵတ်းယဝ်ႉၶႃႈ။ သမ်ႉမႃးၸႂ်ႉၶႃႈ တႃမူငႃး ပႃးမူႁႃႈပိူင် ၼႂ်းမိူင်းၽီယၵ်ႉၵႂႃႇၼႆလႄႈ ၶႃႈတေၶဝ်ၸွင်ႇၽႅဝ်မႃးတီႈၵျွင်းၼႆႉၶႃႈၼေႃႈ။ ပႆၵႃႈတၢင်းၵႂႃႇမိူင်းယၵ်ႉၼႆႉ ၸွင်ႇၵႆၶႃႈ။ မီးတီႈလၼ်ႇၵၼ်ႇ လၼ်ႇၵၼ်ႇ တၵႃႇ ပေႃးဝႃႈဝႆးၵေႃႈဢမ်ႇၵႆ၊ ပေႃးဝႃႈဢမ်ႇဝႆးၵေႃႈၵႆ၊ ပေႃးဝႃႈဢမ်ႇပႆၶႅၼ်းႁွတ်ႈလႆႈပွၵ်ႈၼၼ်ႉၼႆႉ တၵႃႇ။ ပႆၵႃႈတၢင်းၵႂႃႇတၢင်းမႃးၼႆႉ မွၵ်ႈၶၢဝ်းတၢင်းလၢႆလိူၼ်ၶႃႈ။ တၵႃႇ လုၵ်ႉၵႃႈၼႆႉၵႆလႄႈ ၶိုၼ်းမႃး ၵႂႃႇတင်းဝၼ်းတင်းဝၼ်း ဢမ်ႇလိုဝ်ႈၼၼ်ႉ မိူဝ်ႈၵႂႃႇၼႆႉ ဢႃႇသၢၵ်ႈမွၵ်ႈယူႇ 16 ၵေႃႈတူၵ်းထိုင် ၶိုၼ်းၶွပ်ႈၵႃႈၼႆႉၵေႃႈ မွၵ်ႈ 60 ၵေႃႈတေလႆႈယူႇၵႃႈ။ ၶႂ်ႈတႄႉၶႂ်ႈဢဝ် ၶႂ်ႈတႄႉၶႂ်ႈဢဝ် ၶၢဝ်းတၢင်းၼႆႉ ပဵၼ် 44 ပီၶႃႈၼေႃႈ တင်းၵႂႃႇတင်းမႃးၶႃႈၼေႃႈ။ ဝႆႉၵႃႈ ၸဝ်ႈၶုၼ်ႁေႃၶမ်း သမ်ႉလႆႈၶၢၼ်း 7 ဝၼ်းၼႆၶႃႈၼေႃႈ။ ၵႂၢမ်းလႆႈဝႃႈၼႆ ၸဝ်ႈၶုၼ်ႁေႃၶမ်း သမ်ႉတေဢဝ်မေးၶႃႈ လိူဝ်ၼႆႉ ပေႃးၶႃႈလႆႈၶႃႈ မိူဝ်းသမ်ႉတေၶၢၼ်းၶႃႈတၢႆ ၼႆၶႃႈၼေႃႈ။ ဝႃႈယႃႇသေဢဝ်ၶႃႈ။ မီးတီႈၵၢမ်ႇတၵႃႇႁဝ်းဢႃႈ ၵွင်ႉထိုင်လႆႈၵေႃႈ ယူႇဝႆႉ ၵွင်ႉထိုင်လႆႈ ၼူမ်ၶႆႈၼၢင်းၵၢမ်ႇၶႃႈ မၼ်းၵေႃႈ ယူႇသမ်ႉထိုင် မိူဝ်ႈၽုၵ်ႈၵွႆၵႂႃႇလႆႈလႄႈ။ ဢေႃႈ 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 ဢလွင်းၵွင်ႈၵွင်ႈ လွင်း ၸေႇတီႇဢၼ်ၵျွင်းၶမ်း ယႃႇသေသင်လွႆ လမ်းဝၢင်းထိူၼ်ႇယဝ်ႉ။ ဢလွင်းၵေႃႈ ၵွႆၼွၼ်းၵွႆဝူၼ်ႉ ၵွႆၼွၼ်းၵွႆဝူၼ်ႉလႄႈ ၼမ်ႉတႃၸိူၼ်ႇၵွႆယွႆႈ ယၢမ်းမၼ်းၸႅင်ႈသွင်ႇတၢင်း မိူၼ်ၼင်ႇၽယၢင်း ၵမ်းလႂ်ၵမ်းလႂ်ၵေႃႈ လွင်ႈၸဝ်ႈၸႂ်ႁၢင်ႈ ဢူၵ်းၸႂ်ႁၢင်ႈ တီႈႁွႆႈၸွႆႈၸွတ်ႇသႅင်ၼၢင်း ၸႂ်ႁၢင်ႈ တီႈႁွႆႈၸွႆႈၸွတ်ႇသႅင်ၼၢင်းၼၼ်ႉယဝ်ႉ။ မိူဝ်ႈလႅင်းမႃး လွင်ႈတၵႃႇႁဝ်း ပႃးလၵ်ႉၼႃႈၵိရိယႃႇသင်ၼႆႉ လႆႈပႃးၶႃႈ ပေႃးယႃႇသေ ၶႃႈပဵၼ်ၶွင်ယင်းၶႃႈ ပဵၼ်ၵူၼ်းၽၢၼ်ဢေႃႈ။ ပေႃးဢမ်ႇပႃးၵေႃႈ တေၶႄတူဝ်ၶႄၶိင်းၼႆႉ ႁဝ်းပၼ်တၢပ်ႈၶွၼ်ႉလႅင်းၼိုင်ႈၼႃႈ။ ဢေႃႈ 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 ၼႆႉပဵၼ်ၶွၼ်ႉၸၢင်ႈပေႃႉၼႆႉ။ ဢေႃႈ ပေႃးဝႃႈ ယၢၼ်ႇသူႇႁဝ်းမီး 11 ၵေႃႈ ၶိုၼ်းတႅၵ်ႇပဵၼ် 11၊ ယၢၼ်ႇသူႇႁဝ်းမီးသွင်ဢၼ်ၼႆႉၵေႃႈ တႅၵ်ႇပဵၼ်သွင်ဢၼ်၊ ယၢၼ်ႇသူႇႁဝ်းမႃး 20 ၵေႃႈ မၼ်းတႅၵ်ႇပဵၼ် 21။ ပေႃးၸႂ်ႉမၼ်းပေႃႉၼႆၵေႃႈ ဝၢင်းၵွႆးၵမ်းလဵဝ်ယဝ်ႉ။ ၸႂ်ႉပေႃႉၽႂ်ၵေႃႈ မီးတီႈၸႂ်ႁဝ်းၸႂ်ႉၵႂႃႇၵွႆးဢႃႈၼႃႈ။ ဢေႃႈ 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 ယႃႇပေၸႂ်ႉပေႃႉလုၵ်ႈပေႃႉမေးၼႃႈ၊ ယႃႇပေၸႂ်ႉပေႃႉပီႈၼွင်ႉႁဝ်းၼႃႈ၊ ဢၼ်ႁဝ်းႁၵ်ႉမၼ်း ယႃႇပေၸႂ်ႉပေႃႉၼႃႈ။ ဢေႃႈ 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 ပႃးၵမ်းၼႆႉ လႆႈၶွၼ်ႉဝႆႉဢႃႈ။ သၢဝ်ၽႅဝ် ယႃႇသေၵျွင်းၵၢင် ၵဝ်ႁႂ်ႈၵႂႃႇသႂ်ႇ ယႃႇသေၵျွင်းၵၢင်ၼႆၵေႃႈ ၼွၼ်းၵၼ်ၼႃႇ။ ၵေႃႈၼွၼ်းၵၼ်ၼႃႇ ယႃႇၵေႃႈ ယႃႇသေ သမ်ႉမီးယႃႇသေမဵတ်ႉတႃႇ။ တၵႃႇႁဝ်းတေၵႂႃႇၼႆႉ တေႁဵတ်းၸိူင်ႉႁိုဝ် ဢၼ်ၶႄတူဝ်ၶႄၶိင်း ၸွင်ႇမီးႁိုဝ်။ ဢေႃႈ ၶႃႈတႄႉၶႃႈ မီးၶႃႈ။ ပေႃးမီး ပေႃးၼႆ ႁဝ်းမီးၸိူၵ်ႈၸၢင်ႈၽႄႈ။ ဢဝ်ၵႂႃႇလႄႈ ၸိူၵ်ႈၸၢင်ႈၽႄႈ မိူဝ်ႈဢဝ်ၵႂႃႇသဵင်ႈလဵဝ်ၵႂႃႇ ယၢၼ်ႇသူႇႁဝ်းမႃးႁႃႈၵေႃႉၵေႃႈ မၼ်းဢွၵ်ႇ 5000၊ ယၢၼ်ႇသူႇႁဝ်းမႃး 100 ၵေႃႈ မၼ်းဢွၵ်ႇ 100,000၊ မၼ်းမတ်ႉဝႆႉၶဝ်ဢၼ်ၼၼ်ႉလႄႈ မတ်ႉၼႃႇ။ ဢေႃႈ ဢေႃႈ ဢမ်ႇလႆႈပႃးၸိူၵ်ႈၸၢင်ႈၽႄႈၵႂႃႇသဵင်ႈ တႃႇမိူဝ်ႈလဵဝ် ယႃႇသေၵျွင်းႁွင်ႇ ယႃႇသေၵျွင်းတၢင်းႁွင်ႇ ယႃႇသေၵျွင်းတၢင်းႁွင်ႇၵေႃႈ သမ်ႉဝႃႈ ၸွင်ႇတၵႃႇႁဝ်း လႆႈႁၢင်ႈၵႂႃႇႁိုဝ် ဢေႃႈ လႆႈၵႂႃႇၶွၼ်ႉၸၢင်ႈပေႃႉလႄႈ ၸိူၵ်ႈၸၢင်ႈမတ်ႉၶႃႈ။ ၼင်ႇႁိုဝ်ယၢၼ်ႇသူႇတေဢမ်ႇႁၼ်ႁဝ်းၼၼ်ႉ ဢဝ်ယႃႇသေၵေႃႈ မီးထူင်ႁူဝ်ၸွၵ်း ထူင်ပၢၵ်ႇထုၵ်ႇ ထူင်ပၢၵ်ႇၵုတ်ႉ။ ပေႃးဝႃႈတၵႃႇႁဝ်း မီးယၢၼ်ႇသူႇ 10 ၼႆႉၵေႃႈ ပဵၼ်ယၢၼ်ႇ ပဵၼ်ထူင်ဝႆႉဢွၵ်ႇ 11 တေၵႂႃႇသုၵ်းပွၵ်ႈႁူဝ်ၶဝ်။ ပေႃးၶွၼ်ႉ ပေႃးဝႃႈၸိူၵ်ႈမတ်ႉယဝ်ႉၼႆၵေႃႈ ၶွၼ်ႉတေထုပ်ႉ ၸိူၵ်ႈတေသုၵ်း ၸိူၵ်ႈတေမတ်ႉ ထူင်တေသုၵ်း ၶွၼ်ႉတေပေႃႉ မႆႈၸႂ် ဢေႃႈ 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 ပႆႁႅင်းဢႃႈ ဢဝ်ပႆၵႂႃႇ ၵႂႃႇၽႅဝ်ယႃႇသေၵျွင်းတၢင်းႁွင်ႇ ၵႆၼႃႇ။ လႄႈ သိုပ်ႇမႃးၼႆႉၵေႃႈ လၢတ်ႈၵႂၢမ်းၵူၼ်းၼႆႉလႄႈ ပၢၵ်ႇပီဢႃႈ ဝႆႈၵၢၼ်ပႂ်ႉတွၼ်ႈၶႅၵ်ႇ တွၼ်ႈသင်တွၼ်ႈ တူဝ်ၼၼ်ႉတႄႉ မီးၼူၵ်ႉၶဵဝ်တူဝ်ၼိုင်ႈ ၶိုၼ်းၵေႃႉၸဝ်ႈသေ သေ ပိူၼ်ႈလၢတ်ႈၵူၼ်း ပိူၼ်ႈဢုပ်ႇၵူၼ်း ပိူၼ်ႈဢုပ်ႇၵူၼ်း မဵဝ်းၼၼ်ႉၼေႃႈ။ လႄႈ မၼ်းဢွၵ်ႇဝႆႈယႃႈသီႈ သႃႇထု ၸၼ်ႉတွမ်ႉၸႃႉၶႃႈၼေႃႈ။ ၶႃႈၵေႃႈ ၶႃႈၶႃႈၵႂႃႇ ၶေႃယွၼ်းၼွၼ်းၼႆၶႃႈ။ ၵမ်းၼႆႉ ၶဵဝ်ယိၼ်းမႃး ယူႇလႂ်ၶႃႈ ယူႇလႂ်ၶႃႈ ယၢၵ်ႈတူၺ်းၼႃႈၶုၼ်ၸဝ်ႈ မိူၼ်ၵႅၼ်ႇမိူၼ်ၵွၼ်း ၸဝ်ႈသဝ်းၸိုင် မိူဝ်ႈလႂ် ၸိူင်ႉလႂ် ၽႅဝ်မႃး ထိုင်လွႆတွၼ်းၵႃႈၼႆႉ တၢင်းမွၵ်ႇၼႄၶႆႈလူးလႄႈ လုၵ်ႉထၢမ်မၼ်း။ ဢေႃႈ ထူဝ်ႈ တူဝ်ယဝ်ႉ တူဝ်ၶဵဝ် ၸွမ်းမွၼ်းဢူႈၵၢပ်ႈ ၵူၼ်းၸႅင်ႈပွင်ႇ ၸဝ်ႈဢၼ်လႆႈယူႇတီႈ ပႃႇရႃႇၼသီႇ ပိၼ်ႇတေႇၸုမေႃ သွင်ပၢႆယိုဝ်းၸူးဝၼ်း ၵွပ်ႈပိူဝ်ႈတၢင်းၵႃႈၵဝ်ၸဝ်ႈ ၶဝ်ႈၸူးတေႃႇၼႃႈသဝ်သုင် ၶွင်သၢမ်ႁဵင် ဢၼ်လႂ်သေၵေႃႈ တၢင်းပႆၶိင်းဢတူႇၵဝ်ၵူၼ်း လႄႈ လႆႈလွႆတူၼ်ႈပႃႇလူင် ၸိုင်ႈထိူၼ်ႇၵၢင် လုၵ်ႈၶဵဝ်ဝႃႈ လူဝ်ႇလႆႈမႃးၶႃႈ လူဝ်ႇလႆႈမႃးၶႃႈ။ မႃးၽႅဝ်ယႃႈသီးၸဝ်ႈၵၢမ်ႇၵႃႈယူႇၵူႈလႄႈ ယႃႇမႃးၽႅဝ်ယႃႈသီးၸဝ်ႈၵၢမ်ႇၵႃႈၼႆႉ ၸၢမ်းမွၵ်ႇၼႄၶႆႈ ၸဝ်ႈလူဝ်ႇသင်ၵေႃႈ ၸၢမ်းမွၵ်ႇၼႄႁႃႉ ၵူႈႁၼ် ၸွမ်းလွင်ႈမၼ်းၼႄႇ။ ဝႃႈၵႃႈတူဝ်ၶဵဝ်ဢိူၺ်း ဢၼ်ၵဝ်လူဝ်ႇၼႆႉ ၵဝ်လူဝ်ႇမိူဝ်းႁႃမူႁွမ်ငႃးပႃး ထုင်ႉမိူင်းၽၢႆးယၵ်ႉၵဵဝ်ႇ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ၵဝ်ၸွင်ႇမႃးၽႅဝ် ၵဝ်ဢၼ်ၼႃႈသၢဝ်ႁူၺ်ႈလူင် ဢီႈသႅၼ်ၶိုၼ်း ၵွပ်ႈပိူဝ်ႈၵဝ်ၼႆႉ မီးတၢင်းၸႂ်ႉႁိုင်ပဵၼ်သဵင် ဢီႈၼႃႈမွၵ်ႇၸၢမ်ၶမ်း ဢၼ်လႂ်သေၵေႃႈ ပၼ်ၼင်ႇၶိင်းၸဝ်ႈ ထုၵ်ႇလႆႈဝႆႈၸႂ် ဝၼ်းၼႃႈလႅင်း ၵႅၼ်ႇထုင်ႉၼမ်ႉ မဝ်ႇၶႃႈ။ ၸဝ်ႈၶုၼ်ႁေႃၶမ်းၼႆႉ ၸႂ်ၵဝ်ႁဵတ်းၼႃႈၼွင် လိုၵ်ႉၵႂႃႇ 250 ဝႃး ယႃႇဢိင်ဝႃႈ တႅၵ်ႇတႅၵ်ႇၵႂႃႇ ဝႆႉဢႃႇၵႃႇသမၶလႆႈ မူႇပတုမႁႃႇပႃႇ ဢၼ်ၼႆႉ ၸႂ်ၵဝ်ၵႂႃႇလႄႇသွၵ်ႈ မိူင်းယၵ်ႉ မိူင်းသိုင်ႇ မိူင်းလူင် ၵဝ်ဝႃႈ ၸွင်ႇလႆႈမိူဝ်း ဢဝ်ဝႃႈ မိူဝ်းပၼ်တၢင်းႁေႃၶမ်း ၵႅၼ်ႇၵူတ်ႉပုင်ႇ ဢမိၼ်ႇတၢင်းသီႇလီႇ။ ဢေႃႈ လုၵ်ႈၸိုဝ်ႈ ၸဝ်ႈၵႃႇမွၵ်ႇမူဝ်ပႃး တီႈမိူင်းယၵ်ႉ မိူဝ်ႈဝႃႈ ၵေႃႈမီးၼႃႈမွၵ်ႇၸၢမ်ၶမ်း လႄႈ ၸဝ်ႈႁေႃၶမ်းၼၼ်ႉ ၶႂ်ႈလႆႈလႄႈ ပေႃးၵမ်ႇလႆႈမိူဝ်း ၸဝ်ႈႁေႃၶမ်း တေဢဝ်မေးၵဝ်မႃး ၵဝ်တေပဵၼ်မေးမႃး ဢႃႈ ၸႃႉ ၵဝ်တေပဵၼ်ပေႃႈမၢႆႈယဝ်ႉ ၸႃႉ ၵဝ်တေပဵၼ်မေးမၢႆႈယဝ်ႉ ၵဝ်တေတၢႆယဝ်ႉ မေးၵဝ်ၼႆႉ တေပဵၼ်မေးမၢႆႈပႅတ်ႈယဝ်ႉ။ ပေႃးၵမ်ႇလႆႈမိူဝ်းငၢႆႈငၢႆႈတႄႉ ၵမ်ႇလႆႈယူႇလႆႈၵိၼ်လီလီ။ ဢေႃႈ ၸဝ်ႈဢိူၺ်း ၸဝ်ႈၸိုဝ်ႈသင်ဢႃႈ ၸိုဝ်ႈၵဝ်ၼႆႉ ၸႃႇပတႃႉ။ ဢေႃႈ ပေႃႈၸဝ်ႈလူး ၸႃႇလေႃႉ မႄႈၸဝ်ႈလူး ၼႃႈၶႄႇ။ ဢေႃႈ ယၢပ်ႇတႄႉ ၸဝ်ႈဢိူၺ်း ယၢပ်ႇတႄႉ မႄႈၸဝ်ႈပဵၼ်ၼႃႈၶႄႇ ၵေႃႈႁၢမ်ႈယၢပ်ႇတႄႉ ၸႂ်ႈႁိုဝ်။ ဝႆႉၵႃႈ ပေႃးထွမ်ႇၵႂၢမ်းၶႃႈၼူၵ်ႉသေဝႃႈ ၸဝ်ႈယႂ်ႇၵႃႈ တၢင်းၵႂႃႇၼႆႉ မၼ်းငၢႆႈငၢႆႈ ၸဝ်ႈဢိူၺ်း ၸဝ်ႈလူင်ထဝ်ႈပႃႇၵႄႇ ဢမ်ႇၸႂ်ႈဝႃႈ မၼ်းတၢၼ်ႇတၢၼ်ႇ တၢၼ်ႇတၢၼ်ႇၼႆၵေႃႈ ဢမ်ႇၸႂ်ႈၶႃႈ။ ၵႃႈၵႂႃႇၼႆႉ ၼင်ႈလိၼ်သမ်ႉပုတ်း ႁႃလိၼ်သမ်ႉ ၼင်ႈလိၼ်သမ်ႉပုတ်း သၢႆလိၼ်သမ်ႉၶၢတ်ႇ မၼ်းၸၢင်ႈၵႃႈၶႃႈ မၼ်းပဵၼ်ပရႃႇႁူဝ်ႇပရႃႇႁႃႇ မၼ်းပဵၼ်ဢရႃႇမုင်းဢရႃႇဝၢင်း မၼ်းပဵၼ်ႁူၺ်ႈႁၢင်ႈႁူၺ်ႈလိုၵ်ႉ မၼ်းပဵၼ်တူၼ်ႈၸိုၵ်းၵေႃႈမီး တူၼ်ႈၵူၺ်ႈၵေႃႈမီး မုင်ႈၽၢၵ်ႇၼႆႉတေႃႇၽၢၵ်ႇပုၼ်ႉ ဢမ်ႇႁၼ်ၽင်ႇၶႃႈ။ တီႈၵႅပ်ႈၵႅပ်ႈမၼ်း 60 ဝႃး တီႈၵၢင်ၵၢင်မၼ်း 50,000 ဝႃး တူၺ်းပႆတူၺ်းမႃး ပေႃးဢမ်ႇႁၼ်တီႈမၼ်းၸွတ်ႇ တီႈမၼ်းတီႈၼၼ်ႉ ၸၢမ်းၸဝ်ႈဢိူၺ်း တၢင်းၵႃႈၵႆၼႃႇ တႃႇၸဝ်ႈၶိုၼ်းမိူဝ်းလႃႈ ပေႃးၸဝ်ႈၶိုၼ်းမိူဝ်း ၸဝ်ႈၶိုၼ်းၶွင်ၼမ်ႉမွၵ်ႇၸၢမ်ၶမ်းၸဝ်ႈယဝ်ႉ။ ဢလူဝ်း ပေႃးၵဝ်မိူဝ်းလႄႈ ပိူၼ်ႈယင်းၵဝ် ပိူၼ်ႈယင်းၵဝ် မီးပီႈမီးၼွင်ႉ ပိူၼ်ႈတေဢိင်တီႈၵဝ် ၵမ်ႇႁူးတူဝ်လႄႈ ပိူၼ်ႈၸႂ်ၵၼ်ၼေႃႈ ၵမ်ႇႁူးတူဝ် ပေႃးၵဝ်လႆႈမွၵ်ႇမူမိူဝ်း ၵဝ်လႆႈတၢင်းၵတ်းတၢင်းယဵၼ်။ ဢေႃႈ ပေႃးၸဝ်ႈလူဝ်ႇပီႈလူဝ်ႇၼွင်ႉ ပေႃးၸဝ်ႈလူဝ်ႇ ႁူးသဵၼ်ႈၶေႃသၢႆတၢင်းၼႆႉ ၸဝ်ႈယႂ်ႇမႆႈၸႂ် ၶႃႈတေမိူဝ်းၵူၼ်းၸဝ်ႈ ပိူၼ်ႈဢုပ်ႇၵၼ်ၸိူင်ႉႁိုဝ် လၢတ်ႈၵၼ်ၸိူင်ႉႁိုဝ်ၼႆ ၶႃႈတေမႃးမွၵ်ႇၸဝ်ႈ ၶႃႈတေမိူဝ်းထၢင်ႇၵႃႈႁေႃ ဢမၢတ်ႈၶဝ်ႁေႃၶမ်းၵၼ် ဢုပ်ႇၵၼ်ၸိူင်ႉႁိုဝ်ၵေႃႈ ၶႃႈတေမႃးမွၵ်ႇၸဝ်ႈလႆႈ တေလႆႈပဵၼ်ၵႃႈၶႃႈ ပေႃးၸဝ်ႈၵႂႃႇၸဝ်ႈ တိုၼ်းၶိုၼ်းမႃး ၶႃႈမႃးလႄႈ။ ဢဝ်မုၼ်ၼူၵ်ႉၶဵဝ်ဝႃႈလႄႈ ပေႃးမႃးၶၢမ်ႇႁဵတ်း တၢင်ႇသုၵ်းတၢင်ႇၵၢင်ႇ ပိူၼ်ႈလႆႈမႃးလၢတ်ႈပၼ်ၵဝ်ဝႃႈ ၵေႃႈၸူးမုၼ်ၼူၵ်ႉၶဵဝ်ၼၼ်ႉၵႂႃႇ ၸူးမႃး ၸူးမုၼ်ၼူၵ်ႉၶဵဝ် မိူဝ်းဢွၼ်ၵၼ် မိူဝ်းဢွၼ်ၼွၼ်းၼႃႇ ၶႃႈၵေႃႈ ဢွၼ်ၵၼ်ပွၵ်ႈဝၢႆႇသၢႆၶိုၼ်းမႃးၼေႃႈ လၢတ်ႈလိူၼ်လၢတ်ႈလွႆဢွၵ်ႇမႃး 7 ဝၼ်းၵေႃႈ လႆႈၼင်ႇမိူဝ်ႈၽုၵ်ႈဢႃႈ။ 7 ဝၼ်းၵေႃႈ လႆႈၼင်ႇမိူဝ်ႈၽုၵ်ႈ ၵႂႃႇပၼ်ႇမႃးၽႅဝ်ၵႂႃႇၸိုင် ႁိမ်းၽႃ ႁိမ်းႁိူဝ်းၼၼ်ႉ မီးၼွင် ဢူဝ်ႈ ယၢႆႈၶဝ်မႃးႁဵတ်းၼွင်ႁေ ၼွင်ပႂ်ႉၼႃႇၼႆ မၼ်းၵေႃႈၸိုင်ၸႃႉမႃး မၼ်းၼွင်ထၢမ်ၼူၵ်ႉၶဵဝ်ဢႃႈ ၼူၵ်ႉၶဵဝ် ၼွင်ၼႆႉၵၢင်ၼႆႉ ၼႆႉတီႈၶၢမ်ႈၵႂႃႇႁိူၼ်းၵဝ်လႃႇ ႁိူၼ်းၵဝ်ၼႆႉ တင်ႈတွၵ်ႇသွင်ႇ မီးၵုင်ႇၵေႃႉၵၢင်ၼမ်ႉၼႆႉ ၶၢမ်ႈၵႂႃႇလႃႇ မိူဝ်ႈဝႃး ၼူၵ်ႉၶဵဝ် ၵွၼ်ႇၸဝ်ႈၼၼ်ႉ ပေႃးတဝ်ႈဢႃႈ တူဝ်ၸဝ်ႈမဝ်မႃး ဝႅၼ်ၶၢမ်ႈၵူၼ်းလူးၶႃႈ ပေႃးၼွင်ၵၼ်ၼႆ ၵေႃႈၶႃႈလၢင်ႉၶႃႈၼႆ မၼ်းၸဝ်ႈၶွၼ်ႈတဝ်ႈဢေႃႈ ဝႅၼ်ၶၢမ်ႈၼွင်ၼေႃႈ တွၵ်ႇလႄႈ ၼူၵ်ႉၶဵဝ်ၵေႃႈသင်ႇမၼ်းဝႃႈ ၵေႃႈလႆႈမိူဝ်းၵႃႈႁေႃၼႃႈ ၸဵတ်းဝၼ်းၵေႃႈ ထိုင်မိူဝ်ႈၶူးဝႃႈ ၵူၼ်းလႆႈထုၵ်ႇလၢႆးၵေႃႈ ပႆႇႁူႉၵေႃႈလႆႈမႆႈ လႄႈ မၼ်းၵေႃႈ ပၼ်ႇၶဝ်မိူဝ်းမႆႈ မႄႈၵေႃႈထၢမ်ဝႃႈ ၸွင်ႇလႆႈမႃးၶႃႈ မူႇၼွင် ႁႃႈပႃးပီ လႆႈမႃးပီ လႆႈမႃးပီ ပီၵေႃႈ ၵႂႃႇတၢင်းၼႃႈၵေႃႈ ၵႂႃႇၺႃးၽၢၵ်ႇႁူးၸုၵ်းၽၢၵ်ႇ ၵႃႇယႃႇၽင်ႇႁိုၵ်း သုတ်းယၢတ်ႇၶၢတ်ႇႁိၼ် မၢၵ်ႇႁိၼ် လုၵ်ႈဢမ်ႇၸၢင်ႈမႃးငႃႈ မၢၵ်ႇၽႃႈ လုၵ်ႈဢမ်ႇၸၢင်ႈမႃးၼႅၼ်း ၵႃႇယႃႇတီႈဢၼ်လွႆလူင် ပေႃးပဵၼ်ၸုၵ်းပဵၼ်ၸႅၼ်ႇၼႆလႄႈ ပေႃးပဵၼ်ပလၢတ်ႇဝၢင်းလုၵ်ႈလဝ်ႈ လႄႈၵေႃႈ ပီႈၵေႃႈ ဢမ်ႇၸၢင်ႈၵႂႃႇလႆႈၶိုၼ်းမႃး ပဵၼ်မွၵ်ႇမူၵ်ႈၵေႃႈ ဢမ်ႇလႆႈၼၢင်း ၼၢင်းပီႈဝႃႈ ၸၢႆးဢိူၺ်း ႁဝ်းတၢႆၵေႃႈ သူမီးယူႇ ၸၢႆးဢိူၺ်း ပီႈဝႃႈ ႁဝ်းတၢႆၵေႃႈ သူမီး ၼၢင်းၵိၼ်ၵေႃႈ ၼၢင်းၽီ ဢမ်ႇပဵၼ်သင် ၼၢင်းဢိူၺ်း ႁဝ်းၵေႃႈ ဝႆႉၸႂ်ဝႆႉၶေႃးလႄႈ ယူႇၵိၼ်ၵိၼ်ၼႃႇ။ ၵွပ်ႈပိူဝ်ႈဝႃႈ တၢင်းဢၼ်ၵႂႃႇယၢပ်ႇၼႆႉ တၢင်းယူႇလႆႈတၢႆၼႆႉ ႁဝ်းပႄႉၸႂ်ယူႇလႆႈတၢႆၼႆႉ ၵႂႃႇယၢပ်ႇၼႆႉ ၵႂႃႇယၢပ်ႇၼႆႉ ပေႃးလႆႈယူႇလႆႈတၢႆၼႆႉ ၼင်ႈၵေႃႈႁၼ်သူ ၼွၼ်းၵေႃႈႁၼ်သူလႄႈ ပေႃးတၢႆၼႆႉၵေႃႈ ထၢင်ႇၶိုၼ်းပဵၼ်လုၵ်ႈသူ မၼ်းယၢပ်ႇႁင်း ဝၢႆးဢဝ် ဝၢႆးဢဝ် ဢဝ်မွၵ်ႇမူင်း ဢဝ်မွၵ်ႇမူင်း ၼၢင်းမေးၵေႃႈယုမ်ႉ တၢင်းလုၵ်ႈၶဵဝ်မိူဝ်းၵႆႈၵေႃႈတႄႉ ၶႃႈမႃး ဢမၢတ်ႈၽွင်းမိူင်းၶဝ် ၶဝ်ၵေႃႈဢုပ်ႇၵၼ်ထႅင်ႈၵူၺ်းဢေႃႈ။ မိူဝ်ႈၽုၵ်ႈၼႆႉလႆႈ 7 ဝၼ်းယဝ်ႉ မၼ်းႁၼ်မႃးယဝ်ႉ ပေႃးၼႆတႄႉ မိူဝ်ႈႁိုဝ်းၼႆႉ ႁဝ်းၵႂႃႇဢဝ်မေးဝႆႉၼႆႁေ ႁဝ်းၵႂႃႇဢဝ်ၵမ်းလဵဝ် ႁဝ်းၵႂႃႇၽိတ်ႈၵႂႃႇပၢင်းဢဝ်မႃးၵမ်းလဵဝ်လႃႈ။ မၼ်းမေးမၼ်းၼႆႉတႄႉ မၼ်းပဵၼ်ၼၢင်းၵုသူဝ်ႇလီ ၼၢင်းသူႇတေႃႇၵႂၢမ်း ၼၢင်းၶူဝ်းႁွမ် ငၢႆႈငၢႆႈ ဢူဝ်း ပေႃးဝႃႈလႆႈၼူမႃးဝႃႈလႆႈတႄႉ ၵိၼ်ပေႃးဝၢၼ် ၼွၼ်းပေႃးလပ်းတႄႉ လႆႈၵိၼ်ပေႃးယိုင်ႈၼၢင်းၶဵဝ်ဝႆႉၵေႃႈ ပေႃးတၼ်းၼိူဝ်ႉဝူဝ်းၼိူဝ်ႉၵႂၢႆးဢႃႈ တၢင်းဝၢၼ်ၼႆႉ ၵိၼ်ၶဝ်ႈသၢၼ်ႁူမ်ႈသုၵ်းဝႆႉၵေႃႈ သမ်ႉပေႃးၸႃႉၼႆဢႃႈဝႃႈ မၼ်းလီဝႃႈလီဢႃႈ ပေႃးလႆႈယိၼ်းသဵင်ၼႆတႄႉ ဝႃႈၼႆ ဢုပ်ႇၵၼ်ၼေႃႈ။ မိူဝ်ႈႁိုဝ်းၼႆႉ ႁဝ်းမိူဝ်းဢဝ်ဢႃႈ မိူဝ်ႈၽုၵ်ႈမႃး လုၵ်ႈၶဵဝ်ၼႆႉ မိူဝ်းမွၵ်ႇၵမ်းၼႆႉ လီမိူဝ်း ၸဝ်ႈဢိူၺ်း သတိလီလီၼႃႇ မိူဝ်ႈၽုၵ်ႈၼႆႉ ပိူၼ်ႈလႆႈထုၵ်ႇဢဝ်သိုဝ်ႉၵႄႈလႄႈ မႃးၽိတ်ႈပၢင်းဢဝ်လုၵ်ႈမေးၸဝ်ႈ မိူဝ်းဢုပ်ႇၵၼ်ထမ်ႇဝႃႇယဝ်ႉဢႃႈ။ 7 ဝၼ်းမိူဝ်ႈၼႆႉၵေႃႈ ထိုင်ယဝ်ႉၶႃႈလူး ဝႃႈၼႆ။ လီဢႃႈ လီဢႃႈ ၼူၵ်ႉဢိူၺ်း မႂ်းထွမ်ႇၶႅမ်ႉၶႅမ်ႉၼႃႇ ဢေႃႈ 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 ၼႆ။ ၼူၵ်ႉၵေႃႈ ၶိုၼ်းပွၵ်ႈၶိုၼ်းမႃး မႃးပိုတ်ႇထွမ်ႇၶဝ် ပေႃးမိူင်းလႅင်းမႃးၼႆႉ မိူဝ်ႈၼၼ်ႉၼႃႇ ၼူၵ်ႉၵေႃႈ ၵေႃႈ တႄႉၵမ်းၼႆႉ သူႁူဝ်ႁၢၼ်ၶဝ်ယဝ်ႉၼႃႇ မႂ်း ဝႃႈ မိူဝ်ႈၼႆႉ ႁဝ်းၵႂႃႇၽိတ်ႈၵႂႃႇပၢင်း ဢဝ်ၼၢင်းမႃးယဝ်ႉႁေ ၼႆလႄႈၼေႃႈ။ ဢဝ်ၼၢင်းမႃး မိူဝ်ႈဝႃးၼႆႉ 7 ဝၼ်းၵေႃႈလႆႈဢႃႈ မိူဝ်ႈၼႆႉႁၼ် မိူဝ်ႈဝႃးႁၼ်မႃးယဝ်ႉ မိူဝ်ႈၼႆႉႁဝ်းဢဝ်ဢႃႈ မိူဝ်ႈဝႃးၸင်ႇမႃး ႁူဝ်ႁၢၼ်ႁူဝ်ႁိၼ်ၶဝ် မႃးၸူႉၵၼ် ႁူဝ်ႁၢၼ်ႁူဝ်ႁိၼ်ၶဝ် ႁူဝ်ၵိၼ်ႁူဝ်ယမ်ႉ ႁူဝ်ၼမ်ႉႁူဝ်ၼွင် မႃးၸူႉၵၼ် ၵမ်းၼႆႉ ဝၢင်းလႄႈ ဝၢင်းဢိူဝ်ႈ သဵင်ၵွင်သဵင်မွင်းၶဝ် မေႃႈဢွၵ်ႇဝဵင်းၵႂႃႇ တႄႉၵေႃႈမႆႈ တိုင်တိုင် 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 ပဵၼ်မႄႈၵူၺ်းယဝ်ႉ တဵမ်ပိုင်ႈ မႄႈႁဝ်းသမ်ႉဢဝ်ဝၢႆးပိုင်ႈပိူၼ်ႈ တိုင်တိုင် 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 မႄႈၵူၺ်းယဝ်ႉ ႁူဝ်ပိုင်ႈဝၢႆးမႃး ပဵၼ်ႁဝ်းဢဝ်ဢမ်ႇၵႃႈ တိုင်တိုင် တိုင်တိုင် ဝႃႈမႃးႁေ ၵၼ်လႄႈ သီႇပီႇဢႃႇဢႃႇ ၶဝ်မႃးဢွၵ်ႇၵႂႃႇယဝ်ႉ တႄႉတႄႉ ၺၢၼ်ႇႁဝ်းလႄႈ ၺၢၼ်ႇႁဝ်းလႄႈ တႄႉတႄႉတႄႉ ၺၢၼ်ႇႁဝ်းလႄႈ လႄႈပိူၼ်ႈၵၼ်တႄႉ တႄႉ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  တႄႉတႄႉတႄႉ ႁဝ်းလႄႈ တႄႉ ၽူႈပိူၼ်ႈလႆႈပၢႆႈတႄႉ ၽူႈပိူၼ်ႈလႆႈပၢႆႈတႄႉ ပိူၼ်ႈႁၢဝ်ႈႁၢင်ႈၺၢၼ်ႇႁဝ်းလႄႈ လႄႈ ၽူႈပိူၼ်ႈလႆႈပၢႆႈတႄႉ ႁဝ်းလူဝ်ႇၵၢဝ်ႇႁႂ်ႈမၼ်းလႅတ်းလႅတ်းၼႆ မႃးဢွၵ်ႇမႃးႁဵၼ်း ပေႃးဝႃႈၽႅဝ်ႁွင်ႈ ဢေႃႈ လူဝ်ႇမေႃၶဵဝ်ၵေႃႈမႃးလႄႈ ႁူဝ်း ၸိူင်ႉၼႆလႃႇၼႆႉ ၼႆႉၶဝ်ႈၵၢဝ်ႇလႃႇၼႆႉ ၼႆႉၶဝ်ႈၵၢဝ်ႇလႃႇ တႄႉပေႃးဝႃႈ ၽၼ်းၶူဝ်ၶဝ် ၽၼ်းမႆႉၵႆႇၶူဝ်ၶဝ် ၸဝ်ႈၵေႃႈ ၸဝ်ႈ ၽၼ်းမႆႉၵူၵ်ႇဝႆႉ မွင်ၸွမ်းၼႆႉၼၼ်ႉလႄႈ ၵမ်းၼႆႉ ၽၼ်းမႆႉၵူၵ်ႇမႆႉၵူၼ်း ၵၼ်တူဝ်မႃးၵွင်ဝႆႉ ၼင်ႇၼင်ႇတၢၼ်ႇတၢၼ်ႇၼႆႉ ၵွၼ်ႇၼေႃႈ ၼွင်ႉ ၵမ်ႈၽွင်ႈၼႆႉလႄႈ လုၵ်ႉၸၢၵ်ႇပႂ်ႉၽၢၵ်ႇၵူၼ်းၼႆႉ ၸၢၵ်ႇပႂ်ႉဝႃႈႁူဝ်မႆႉၼႃႇ လုၵ်ႉၸၢၵ်ႇပႂ်ႉၽၢၵ်ႇၵူၼ်းၼႃႇ ပေႃးၵေႃႈ မႃးလွၼ်ႉၶိုၼ်းၶွႆႈၵႂႃႇ ၵူၼ်းယၢဝ်းၶဝ်ဝႆႉ ၵူႈတဵဝ်ႇၵွၼ်ႇဝႆႉၵေႃႈ ယႃႇတူဝ် လုၵ်ႉၵႂႃႇၽႅဝ်ၶိုင်ႈၵၢင် ပႃၵိၼ်ၵႅတ်ႇ လုၵ်ႉၵႂႃႇၽႅဝ်ၶိုင်ႈၵၢင် ယိုတ်ႈဝၢင်းၵႅတ်ႇ လုၵ်ႉၵႂႃႇၽႅဝ်ၶိုင်ႈၵၢင် ၸူင်ၸိူဝ်းဝႆႉ ၽႂ်လုၵ်ႉၵႂႃႇၵေႃႈၸူင် ၽႂ်လုၵ်ႉၵႂႃႇၵေႃႈၸူင် ၶိုင်ႈၵၢင် မီးၼမ်ႉပၼ်ႇၼမ်ႉမႃး မီးၼမ်ႉၸူင် ၽႂ်လုၵ်ႉၵႂႃႇၵေႃႈ ၵူၼ်းၽၢၵ်ႇၵူၼ်းႁဝ်း ပဵၼ်တီႈၼႆႈ ၵဵင်းၸႂ်ယႃႇပေ ၸဵဝ်းၵေႃႈမႃးပတ်းၸီးပတ်းၸွင်ႇၵမ်းၼႆႉ ၼၢင်းမွၵ်ႇၸၢမ်ၶမ်း သမ်ႉဝၢင်းၽူဝ်ဝႃႈ ၶဝ်တၢင်ႇမႃးၽူၼ်းတူၺ်းၼိုင်ႈၽူၼ်းၼႆႉ တႃႇၸၢင်ႈတူၺ်းတူၺ်းၼိုင်ႈဝႃႈ ၵႂႃႇတူၺ်းလႆႈတီႈ ပိူၼ်ႈမႃးတႄႉ ပိူၼ်ႈမႃးဢွၵ်ႇၸူးဝႆႉၼၼ်ႉလႄႈ ၼၢင်းမွၵ်ႇၸၢမ်ၶမ်းၵေႃႈ ဢွၵ်ႇၸၢၼ်းမႃး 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 ဝၢႆႇၸၢႆးဝၢႆႇၶႃ ဝၢႆႇလုၵ်ႈဝၢႆႇဝႃႈ ၸဝ်ႈႁေႃၶမ်းယူႇၼိူဝ်ၸၢင်ႉၶႃႈၼေႃႈလႄႈ ႁေႃၶမ်းဢၢပ်ႈၼႆႉ လဝ်ႈလႃႈၸဝ်ႈဢိူၺ်း လဝ်ႈလႃႈၸဝ်ႈဢိူၺ်း ဢႃးလူဝ်း ၼၼ်ႉၼႃႇ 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 လဝ်ႈလႃႈ ၼၼ်ႉၼႃႇ ၼၼ်ႉၼႃႇ လဝ်ႈလႃႈ ၼၼ်ႉၼႃႇ ၼၼ်ႉၼႃႇ ၸူႉၵၢင်ၸႃႉၼႃႇ လဝ်ႈလႃႈ ၼၼ်ႉၼႃႇ ဢႃးလူဝ်း ဢႃးလူဝ်း ႁူဝ်ၶဝ်ႈၵႃႈယႂ်ႇတိတ်း ၸိူဝ်းမၼ်း ဢဝ်ဝႆႉ ဢဝ်ဝႆႉ မူၼ်းၼမ်ႉပုၼ်ႉၼမ်ႉလၢဝ်း တူဝ်ဢူၵ်းတူဝ်ဢွၼ်ႇ ၽုင်ၵေႃႈယင်းႁဵဝ်ႈဝႆႉၼေႃႈ။ ဢႃးလူဝ်း ဢႃးလူဝ်း ၸဝ်ႈ ၼၢင်းၵေႃႈယူႇၼႂ်းတၢင်းၸၢၼ်းၼႆႉ တူၺ်းၶဝ်ႁၼ်ၶဝ်ယဝ်ႉဝႃႈ ၶဝ်ၵေႃႈယူႇၽၢၵ်ႇပုၼ်ႉ တူၺ်းႁၼ်ၼၢင်းယဝ်ႉဝႃႈ။ ဢႃးလူဝ်း ဝႃႈ ႁဵတ်းယၢင်ႇႁွင်ႉမႃး ၽၢၵ်ႇၼႆႉ တူၺ်းၶဝ်လႄႈ ၸၢင်ႈမႃး လႄႈမႆႈၼေႃႈ။ ႁိူၺ်း ၼၢင်းဢိူၺ်း ၼၢင်း ဝႃႈ မႃးဢဝ်ၽၢၵ်ႇၼႆႉ ၸွင်ႇၸၢင်ႈဢႃႈ။ ၸၢင်ႈၶႃႈၼႆၼေႃႈ။ ၼၢင်းၵေႃႈဝႃႈၶဝ်ၼေႃႈ၊ ၼၢင်းႁဵတ်းတၢင်းႁွင်ႉဢဝ်ၶဝ်ဝႃႈ ႁေး ဢၼ်ၼၼ်ႉဝႃႈ ဝႃႈၵႃႈၶုၼ်ၼႆႉၸဝ်ႈ ၶမ်းပႃးဢုပ်ႉမိူင်းလူင် ပေႃးဝႃႈပီႈၼၢင်းၶိုၼ်ႈလိုင်းၸူင်လိုဝ်း ၶၼ်တေၼမ်ၼွင်ၶႃႈ။ ပေႃးဝႃႈၶႂ်ႈလႆႈသဵင်လီၸွႆႈ ၶႂ်ႈလႆႈသဵင်လီၸွႆႈၸမ်ၺႃးၼႆၵေႃႈ လူၺ်ႈမႃးမႃးဢဝ် ယႃႇပၼ်ယင်း ယႃႇပၼ်ၼွင်ႉယိင်းဢဝ်ဝႆႉတီႈၶုၼ်ႁိုဝ် ယႃႇပၼ်ၶၼႃႇၼွင်ႉယိင်းဢဝ်ဝႆႉတီႈၶုၼ်ႁိုဝ်။ ပေႃးဝႃႈပီႈႁဝ်းႁၵ်ႉလိူဝ်ၵူၼ်းၼႃႇၸႂ်ၸိူဝ်းၼႆၵေႃႈ မႃးႁပ်ႉဢဝ်ၼွင်ႉယိင်းသူ။ ပေႃးဝႃႈပီႈႁဝ်းၶမ်းႁဝ်းႁၵ်ႉၸိူဝ်းၼႆၵေႃႈ မႃးဢဝ် မႃးႁူႉဢဝ်ၼွင်ႉယိင်းႁဝ်း ပေႃးလႆႈယၢၼ်တီႈႁိူၼ်းၸိုင်မႃးၼမ်ၸွမ်း။ ပေႃးပီႈႁဝ်းၶမ်းႁဝ်းၶႂ်ႈၼွၼ်းၵႂၢင်ႈၼႆၵေႃႈ မႃးႁပ်ႉဢဝ် မႃးဢဝ်ၼွင်ႉယိင်းလဵဝ်ၼေႃႈ။ မိူဝ်ႈၶၢဝ်းတီႈၼႆႈႁေႃ မိူဝ်ႈမုၼ်ၸွမ်းပၢတ်ႇပၢၼ်ၸႅင်ႈ မိူဝ်ႈပျေႃႇတီႈၸွမ်းမူႇၽႆးတႆႈၵွႆလႅင်း ၶိုၼ်းၶမ်းဝၼ်းပၢၼ် ႁဝ်းၶိင်ၶယၼ်သေ ယွၵ်းတီႈၵူၼ်းၽၢၼ်သေ လႆႈၶႆႈတီႈၼၢင်းၸၢႆးဢေႃႈၶမ်း ၽၢၼ်လီၼႃႇ မႃးဢဝ်ၶၼႃႇၼွင်ႉသေ ၵမ်းၶုၼ်လဵဝ်ၼေႃႈ။ တႃႇလူၺ်ႈဢၢႆႈၶဝ် လူၺ်ႈ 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 ၶဝ်ယႃႇတူၵ်းႁူမ်ႈပႅတ်ႈ ၶဝ်ယႃႇတူၵ်းႁူမ်ႈပႅတ်ႈ ၼႆႉ ၼၢင်းၶဝ်မႃးၶယၼ်ၼႆႉ ၵူၼ်းထၢမ်ဝႃႈ ၶႂ်ႈမိူဝ်းယူႇၵိၼ်ဝႃႈ ပႃႇမုၵ်ႉၶႂ်ႈလႅင်းဝႃႈၼႆ ၶႂ်ႈမိူဝ်းၵဵဝ်ႇၸွမ်းပႃႇသၢင်ႇသႅင်ၼႃႇဝႃႈၼႆ ႁေႃႈဝႃႈ ဢူၺ်း ၼမ်ႉသမ်ႉမေႃလႃႇ ၵူႈလႃႇၼႃႇ ဢမႃႇၶေႃးမိူဝ်းမႃးသမ်ႉမႃး ၸဝ်ႈလႄႈႁႃႉ လူဝ်ႇၸၢင်ႈဝူၺ်းႁႃႉ။ ၵဝ်လႆႈပႂ်ႉဝႃႈ ပႆႇဝႃႈၵႄႈ ယိင်းၶၢမ်ႈၼမ်ႉၼွင် ဢႃႈ ဢမႃႇ တူၼ်ႈၼမ်ႉႁူဝ်ၸႂ်ၶႃႈ ပွင်ႇၼွင်ႉ ယင်းၸၢင်ႈၶၢမ်ႈမိူဝ်းမႃး ဝႃႈၵမ်းၼႆႉ တူၼ်ႈၼမ်ႉႁူဝ်ၸႂ်ၶႃႈ ပွင်ႇၼွင်ႉၵေႃႈ ယင်းၸၢင်ႈၶၢမ်ႈ ၼမ်ႉၵေႃႈ တိုၼ်းယၢမ်ႈဢီး တူၼ်ႈၼမ်ႉၼႂ်းဝၢၼ်ႈၸေးၵေႃႈ ယင်းၶၢမ်ႈလႆႈ ယင်းဝႃႈ ပႆႇဝႃႈၼမ်ႉၶီႇႁိုဝ်လႃႇမႃး ၼမ်ႉၼႂ်းဝၢၼ်ႈၸေး ယင်းၸၢင်ႈၶၢမ်ႈမိူဝ်း ၵေႃႈလႆႈ ဢလူဝ်း ဢလူဝ်း ဢူဝ်း တီႈၽႂ်လႆႈလူးယႃႈ ၽႂ်လူးလႆႈပၼ်ၸူးၸူးၶမ်းသမ်ႉမႃး ၵမ်းၼႆႉ ၶိုၼ်ႈၶီႈပႃသီၼေႃႈ။ ၼၢင်းသမ်ႉႁွင်ႉၶဝ်ထႅင်ႈၼေႃႈ၊ ၼၢင်းဝၢၼ်ၶဝ်ထႅင်ႈၼေႃႈ။ ဝႃႈတီႈၶုၼ်လႄႈ ၸၢႆးၸၢင်ႇၸၢႆး ၸၢင်ႇလႄႈ ၼွင်ႉတူဝ် ယွၼ်းၵူၼ်းတင်းၸိူဝ်းၵႅၼ်ႇၶီႇ ၶဝ်တေၶႂ်ႈမိူဝ်းၶဝ်ႈတီႈလူင်ၸွင်ႇဢၢႆ ယၢၼ်တီႈၵူၼ်းၵိုၼ်း ႁႂ်ႈဝႃႈသူပဵၼ်ၸဝ်ႈ ႁႂ်ႈဝႃႈသူပဵၼ်ၸဝ်ႈၵၢမ်ႇၵႃႈမုၼ်ၶိုၼ်း ၸိုဝ်ႈၸိုဝ်ႈမႃးယၢမ်း ၼႃႇ ပေႃးသူၸိုဝ်ႈမႃးယၢမ်းၼႃႇၼေႃႈ ပေႃးၼၼ် သူၼႆႉဝႃႈပဵၼ်ၵူၼ်းတႆး မီးၵႃႈမီးၶၼ် ဢႃႇၸေႇယွမ်း ယဝ်ႉ ဢႃႇၸေႇယွမ်း တၢႆၵႂႃႇတဵမ်ၼႃႈ ၶမ်ႈၼွင်ႉၸေႇၵေႃႈ ႁႅၼ်းသွင်ႁႅင်းၵူႈၸႃႉပၼ် ၶိုဝ်းဝႃႈပဵၼ်ၵူၼ်းတႆး မီးၵႃႈမီးၶၼ် ၸိုဝ်ႈၸိုဝ်ႈဢႃႇၸေႇၸုမ်း ၸိုဝ်ႈလႄႈ ၼႃႈ ၼႃႈၶုၼ်ထုၼ်းထုၼ်း တေဢႃႇၸေႇ ၸိုဝ်ႈမႃးယေႃႇႁဵတ်းၼႆ ဢၼ်ၼႆႉ ဝႃႈၵႂႃႇၵေႃႈ သမ်ႉႁၼ်တူၺ်းၼမ် ၼၢင်း ၼၢင်း ၽူဝ်သူၵႂႃႇပႃးမႃး ၽူဝ်သူၵႂႃႇပႃးမႃး ၼၢင်းပေႃးဢၢင်ႈၵႂႃႇၵႂႃႇတီႈပိူၼ်ႈ ၽူဝ် ၵေႃႈလႆႈၽူဝ်ယူႇၼႂ်းႁိူၼ်း ပွၵ်ႈမႃး ပႆမႃးလႄႈ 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 ပႆမႃးၶႃႈ မီးၽူဝ်ၶႃႈလူး ၽူဝ်ၶႃႈၼႃႇ ႁူဝ်ၸၢင်ႉၼေႃႈ ၶႃႈယိူင်ႈ ၶဝ်ၶႃႈတေပဵၼ်ၼႆ ပႂ်ႉပီႈႁဝ်းၶဝ်ၶႃႈဢေႃႈ။ ဢႃႈလႄႈ ဢူဝ်း ပဵၼ်ၼႆၵေႃႈ မိူဝ်ႈၸႅတ်ႈလႆႈၵေႃႈ မႆႈၵိၼ်ၼႃႇ မႃးၵုမ်ႇၼွင်ႁႂ်ႈဢဝ်မႃး မိူဝ်ႈၸႅတ်ႈလႆႈၶဝ် ၵေႃႈဢဝ်မႃးထိုင်ၶေႃး ႁိူၺ်း ၼၢႆးဢႃႈ ၼၢႆးၵေႃႈမႆႈၵိၼ် ၼေႃႈ ၼေႃႈ တူၺ်းၶႃႈၼေႃႈ တၢင်ႇၼေႃႈ ပေႃးမိူဝ်ႈၼွၼ်းသွင်ၽႆးလူး ႁိုဝ်ၶႃႈ ႁိုဝ်ၶႃႈ ၸႂ်ႉၼွၼ်းသွင်ၽႆးၶႃႈ ႁႃႉ ၵဝ်တေပဵၼ်ၵေႃႉမၢၵ်ႇယႂ်ႇ ၵဝ်တေပဵၼ်ၵေႃႉမၢၵ်ႇယႂ်ႇ ၵေႃႉလိုၼ်းၼေႃႈ ဢူဝ်း ႁႃးၼႆႉၼေႃႈ တေလႆႈၶိုၼ်းမၢင်ႇၶၢင်ႈၵိၼ်ၶဝ် မႃးတူၺ်းလႄႈ ၵေႃႈမဵၼ်ၼႃႇ ဝႃႈ ၼွၼ်းသွင်ၽႆး ၶဝ်မီးၸိူင်ႉၼႆမႃး မၼ်းပဵၼ် ပီႈၼွင်ႉၶႃႈ မိူဝ်ႈတိုၵ်ႉႁၵ်ႉၵၼ်ယူႇဝၼ်းၼၼ်ႉၶႃႈလႃႈ ၵမ်းၼႆႉ ၸင်ႇၵႂႃႇႁၼ် မီးႁၢင်ႈမီးႁိူၼ်းတႄႉၼႆလႄႈ ၽႅဝ်မႃး သင်မႃးဝႃႈ ၵမ်းၸိူင်ႉၼႆၼႆႉ မၼ်းတေမီးဝၼ်းၶႆႈ ပီႈၼွင်ႉၶႃႈ ဝၢႆးလင်မႃးၵေႃႈ လွင်ႈႁၵ်ႉလွင်ႈပႅင်းၵၼ်မႃး လၢတ်ႈပေႃးၸဵမ် လၢတ်ႈပေႃးမီးတီႈၸူး ၶႂ်ႈပေႃးမီးတီႈၸဵမ် ဢၼ်လႂ်ၵေႃႈဝႃႈႁဝ်းႁွမ် ဢၼ်လႂ်ၵေႃႈဝႃႈႁဝ်းႁွမ် ၶိုဝ်းဝႃႈႁွမ်မူတ်းမူတ်းဢႃႈ ပေႃးတူတ်းၼႆဝႃႈႁွမ်ၼႃႇ တဵၵ်းထႅင်ႈတူတ်းထႅင်ႈ ၸိူင်ႉၼၼ်ၼႆလႃႈ ၵေႃႈ ၵေႃႈမီး တူတ်းထႅင်ႈၶွင်ၶႃႈၼေႃႈ။ ဢမႃႇၶွင်မိူင်းၶဝ် ၼေႃႈ လႄႈၶႃႈၸဝ်ႈ ဝႆႉၵႃႈၸဝ်ႈမိူဝ်ႈၵူႈဝႆႉၵႂႃႇ ၶေႃႈၶဝ်ဢၼ်ၵူၼ်းမိူင်း ၶဝ်မီးၸၢင်ႉဢဝ်ၸၢင်ႉၵႂႃႇ ၶဝ်မီးဢဝ်ၵႂၢႆးဢဝ်ၵႂၢႆးၵႂႃႇ ၶဝ်မီးဝူဝ်းဝူဝ်းၵႂႃႇ ဢဝ်လၢၵ်ႈမႆႉ ဢဝ်ၵႃႈလၢၵ်ႈမႃးယိုၼ်ႈ ထူင်ၼွင် ႁႂ်ႈၵၢၼ်ဢၼ်ၼႃႇ ႁႂ်ႈၵၢၼ်သၢၼ်ဢၼ်ၼႆႉ ၵေႃႈၸဝ်ႈဝႆႉ တႅမ်ႈတီႈ ဢဝ်ၸရၢင်းဝႆႉ ဢေႃႈ ၶေႃႈၶႃႈၵေႃႈ တူၺ်းဝႆႉၼေႃႈ ၶေႃႈ ၶေႃႈဢိူၺ်း မိူဝ်ႈၽုၵ်ႈလုၵ်ႈတဵမ်ၸဝ်ႉ ပေႃးၼုင်ႈၶဝ်ႈယဝ်ႉ ႁေႃႇသႂ်ႇထူင် ၸဝ်ႈပဵၼ်ၵူၼ်းလူင် ၵူၼ်းလူင်ၼႃႇ ဢွၼ်ၵၼ်ၵႂႃႇ ယၢၵ်ႈမႆႉဢဝ်မႆႉ မီးၸၢင်ႉဢဝ်ၸၢင်ႉၵႂႃႇ မီးငူဝ်းငူဝ်းၵႂႃႇ မီးၵႂၢႆးၵႂၢႆးၵႂႃႇ ၵႃႈၼၵ်းမႆႉႁိၼ် တူဝ်တုမ်ႇမႆႉတုမ်ႇတွၵ်ႇ ဢဝ်သႂ်ႇၼွင် တၢင်းၶႃႈမိူဝ်းႁဵတ်းႁႂ်ႈတုၵ်ႉၵတႃႇ ၵၢမ်ႇလႆႈ ၵၢမ်ႇၽွင်ႈသမ်ႉပွင်ႇဢႃႈ ယူႇၼႂ်းၼႆႉပွင်ႇ ၸဝ်ႈႁေႃၶမ်းၵေႃႈလႆႈ ၵႂႃႇမႃးၵေႃႈ မီးယူႇလူး သမႃႇၵႃႇ ၸႂ်ယႂ်ႇၸႂ်ၵႆ လုၵ်ႈႁူၺ်ႇမႄႈပိူၼ်ႈ ၵူၼ်းတၢင်းဝၢၼ်ႈတၢင်းမိူင်း သမႃႇၵႃႇ ယၢၵ်ႈတေႃႇၵူၼ်းၵေႃႉလဵဝ်ၵူၺ်း လႄႈ ၵူၼ်းတၢင်းဝၢၼ်ႈတၢင်းမိူင်း ၵႃႇယၢၵ်ႈတေႃႇမႄႈ တုၵ်ႉၵတႃႇၵူၺ်း ၸဝ်ႈႁေႃၶမ်းၵေႃႈ ပေႃးဢမ်ႇလုၵ်ႈလဵၵ်ႉတူၺ်းတီႈၼႆႉမေႃႈ တီႈတီႈပိူၼ်ႈမီးၸဝ်ႈမီးၽူဝ် သမႃႇၵႃႇ ႁိမ်ဢဝ်ၼႂ်းတၵ်ႉၵႃႇဝၵ်ႉ ဢဝ်ၼႂ်းၶဝ်ၵေႃႈလႆႈ ၶုၼ်ႁေႃၶမ်းၵေႃႈ ပဵၼ်လီ ၵမ်ႇပျႃး သိပ်းပီ ပဵၼ်မၼ်းၵၼ် မၼ်းၸဝ်ႈၼႆႉၵေႃႈလႆႈ လီႁဵတ်းလႆႈလီပွင် မၼ်းၸဝ်ႈၶႂ်ႈလႆႈၵေႃႈလီ ၼိုင်ႈၼိုင်ႈၼွင်ႉၵဝ်ႇၵွႆးၼေႃႈ ႁဝ်းႁဵတ်းၵေႃႈ လွင်ႈၸႂ်မၼ်းၸဝ်ႈ ထူမ်ၼမ်ႉထူမ်ၼွင်ၼႆႉ ဢွၼ်ႁူဝ်ၸႂ်ႁႂ်ႈလႆႈႁဵတ်းငၢၼ်းဢဝ် ႁဵတ်းၵၢၼ်ႁဵတ်းငၢၼ်းဢဝ် မၼ်းမီးမႃးၵေႃႈ လူဝ်ႇတၢမ်ႇႁိင်ၵႂႃႇ ၽိူဝ်ႇဝႃႈ မီးၸၢင်ႈၵေႃႈ သမ်ႉမႃးလူလၵ်း လၵ်းႁိင်ဝႃႈ လၵ်းမႄးလၵ်းသွၵ်ႈၵႂႃႇသႂ်ႇဝႃႈ ဢၼ်ၼႆႉ ဢဝ်တီႈယႂ်ႇပႅတ်ႈၼၼ်ႉ မေႃႈၵေႃႈ ၶၢင်ႈၵႂႃႇၸႃႉၵဝ် ပဵၼ်မၢႆတၼႃႇပႅတ်ႈ ဢၼ်ၼႆႉ ဢမၢတ်ႈၶွင်မိူင်းၶဝ် တဵၼ်းလႃႈ သူၺ်ႇမၢႆ ၶဝ်ၸွႆႈၼႆႉ ဝႃႈ ၸွႆႈတၢင်းဝၢၼ်ႈ ပႃးတၢင်းဝၢၼ်ႈ ၼၼ်ႉလႄႈ ၸွႆႈတၢင်းႁိုဝ်ၵေႃႈ ဢမ်ႇတဵမ်လႆႈ ၸွႆႈတၢင်းႁိုဝ်ၵေႃႈ ဢမ်ႇတဵမ်လွင်ႈလႆႈ ၶွင်လုၵ်ႈလၵ်းၵႃႈတီႈလဵဝ်လူး ၵေႃႈသလေႃးၵႃႇ မိူဝ်ႈဢဝ်ဢီးပုၵ်ႉၼၼ်ႉ ၸႂ်လဵဝ်ၼႃႇ ၶိုၼ်းၶႃႈမႃး မႃးဢုပ်ႇၵၼ်ထႅင်ႈဝႃႈ ပႆႇဝၢင်းၶႃႈၸဝ်ႈ မိူဝ်ႈၼႆႉ သႂ်ႇၵေႃႈ ဢမ်ႇတဵမ်ၵူၼ်းမိူင်းၼႆႉ ၵေႃႈသၽေႃးလႆႈ ဢၼ်သၽေႃးလႆႈၼႆႉ မိူဝ်ႈၽုၵ်ႈၼႆႉ ႁဵတ်းပၢင်ၵုမ် မိူဝ်ႈၽုၵ်ႈၼႆႉ ႁဵတ်းပၢင်ၵုမ်ၵၼ် ဢၼ်ၼၼ်ႉသၽေႃးလႆႈမီးၵႃႈႁိုဝ် ဢၼ်သၽေႃးလႆႈမီးၵႃႈႁိုဝ် ႁဝ်းလူဝ်ႇလႆႈသလၢင်းမၼ်း ၽုၵ်ႈၽုၵ်ႈပၢင်ၵုမ်ႁဝ်းသေႁဵတ်း မိူဝ်ႈၽုၵ်ႈမႃးၵေႃႈ ပႆႁဵတ်းပၢင်ၵုမ်ဢဝ်ၼႃႇ ဢူဝ်း ၼၼ်ႉၼႃႇ မႃးၸူးႁႂ်ႈငၢမ်း ႁႂ်ႈသၽေႃးလႆႈ ႁႂ်ႈသၽေႃးလႆႈ ဢၼ်တေပႃးထူမ်ႁွမ်ထႅင်ႈ ႁႂ်ႈသၽေႃးလႆႈလႃႈလႃႈ ပေႃးၽႂ်တၵ်ႉသဵင်မႃး ပေႃးဝႃႈ သၽေႃးလႆႈၶႃႈ ယုၵ်ႉမိုဝ်းၵေႃႈ တၵ်ႉသဵင်ၵေႃႈ တၵ်ႉသဵင်လႆႈမႃး လူဝ်ႇဢၼ်ပိူၼ်ႈတၵ်ႉသဵင် ဢၼ်ပိူၼ်ႈၽိတ်းၵႂႃႇၸွႆႈၵေႃႈ ပိူၼ်ႈတၵ်ႉသဵင်ၵေႃႈ ပိူၼ်ႈမႃးလႆႈ မၢတ်ႈဢီႈဢေႃႈ မၢတ်ႈ လူဝ်ႇပဵၼ်ၸဝ်ႈပဵၼ်ၶေႃးၼႆဢေႃႈ ဢၼ်ပိူၼ်ႈသၽေႃးလႆႈ ပိူၼ်ႈၸိုဝ်ႈၵၼ် ပိူၼ်ႈပီႈပိူၼ်ႈၼွင်ႉ ပိူၼ်ႈၸဝ်ႈမႃး ၼႆၸိုင်ၵေႃႈ ပႃးၶႂ်ႈႁဵတ်း ၶႂ်ႈမၼ်း ၶႂ်ႈၼၼ်ႉၵေႃႈ ဢဝ်ၶႂ်ႈ ႁဵတ်းၼႆၼၼ်ႉလႄႈ မၢတ်ႈၼမ်ၼႆဝႃႈ ဢၢႆႈ မၢတ်ႈၼိုင်ႈ လိူဝ်ပုၼ်ႈတႃႇလၢင်းမႃး ၵူၼ်းလၢႆဝႃႈႁဵတ်း ယဝ်ႉ ၵမ်းၼႆႉ ၼူၵ်ႉၶီႇလိၼ် လူႇမုၼ်ႁႃႇတေႃႇလွင်ႈ မိူဝ်ႈၼႆႉ ၸဝ်ႈႁေႃၶမ်း ပၼ်သၢမ်ၵူၼ်းမိူင်းၼမ်ၼႃႇၶႃႈဢေႃႈ။ လွင်ႈတႄႉ ၵူၼ်းမိူင်းဢၼ်ပိူၼ်ႈသၽွမ်ႉၵဵဝ်ႇၼၼ်ႉ ဢၼ်ၶႂ်ႈမႃးၸွႆႈမၼ်းၸဝ်ႈၼၼ်ႉ မႃးသေၼေႃႈၶႃႈယဝ်ႉ။ ဢၼ်ပိူၼ်ႈပဵၼ်ၸဝ်ႈမၼ်းၼႆႉ ပဵၼ်ဢီးပဵၼ်ၵျၢင်ႉ ပဵၼ်ႁူၺ်ႇႁူၵိင်ႇ မၼ်းၼၼ်ႉတႄႉ မၼ်းမႃးၶႃႈၼႆဝႃႈ။ ပဵၼ် တႄႉ ၵူႈၵေႃႉတႄႉ ၵႂႃႇၵႂႃႇ ၼၼ်ႉမႄႈ ၸိူဝ်း ဢၼ်ပဵၼ်ၸဝ်ႈ ၸဝ်ႈႁေႃၶမ်းသူၵႂႃႇမႃး ၶႂၢၵ်ႈ ဢၼ်ပဵၼ်ၸဝ်ႈ ၸဝ်ႈၶုၼ်ႁေႃၶမ်းသူၵႂႃႇပေႃႉ ထူင် ဢၼ်ပဵၼ်ၸဝ်ႈ ၸဝ်ႈႁေႃၶမ်းသူၵႂႃႇသုတ်း တင်ႈဢဝ်ႁေႃၶမ်းတေႃႇဢမၢတ်ႈ တင်ႈဢမၢတ်ႈတေႃႇၵူၼ်းမိူင်းတီႈၼၼ်ႈ ဢၼ်ပဵၼ်ၸဝ်ႈ ၸဝ်ႈႁေႃၶမ်းသူ သုတ်းသဵင်ႈ သဵင်ႈ ပတ်း သဵင်ႈ ပေႃႉသဵင်ႈသဵင်ႈ မိူဝ်ႈၶီႈၶဝ်လၢၼ်မိူဝ်ႈ ၵွပ်ႈဝႆႉပေႃးမၼ်းၼႃႇ မၼ်းၼႃႇ မႃးၸဵဝ်းၵႂႃႇ ၸဝ်ႈႁေႃၶမ်းဝႃႈ မႃးၶႃႈ ၵိုတ်းၽႂ်ထႅင်ႈ မႃးၶႃႈ ၵိုတ်းၽႂ်ထႅင်ႈၼႆ တီႈၸဝ်ႈႁေႃၶမ်း ပဵၼ်မုၼ်းၸီးၵျၢင်ႇလူးၼေႃႈ။ ၵမ်းၼႆႉ ၸႂ်လၢႆးယင်းၼေႃႈ ၵမ်းၼႆႉ ဝႃႈမႅၼ်ႈ ႁူဝ် လုၵ်ႉၵႃႈလႂ်မႃး ႁူဝ် သုၵ်ႉလုၵ်ႉ သုၵ်ႉတူဝ်ဝႆႉ သုၵ်ႉတူဝ်ဝႆႉ ၸိူဝ်းပဵၼ်ၸႂ်ၸဝ်ႈႁေႃၶမ်းတႄႉ သုၵ်ႉဝႃႈလႃႈ ဝႃႈသုၵ်ႉဝႃႈ ၸဵမ်ၵူႈဝႆႉ ဝႃႈၸဵမ်ၵူႈ ပၼ်ႇတႃႇဝႃႈလႃႈ ပႃႇၶဝ် ပႃႇဝႃႈ ၶုၼ်ႁေႃၶမ်း ၽႂ်ယၢင်ႇၼႆႉ ၽႂ်ယၢင်ႇၼႆႉ ၸိုင်မႃးၸဵမ်ၵေႃႈလႃႈ ၸိုင်မႃး ႁဝ်းၶႃႈၵေႃႈ ၺႃးႁႃလႆႈ ဢူၺ်း ႁဝ်းၶႃႈၵေႃႈ ၺႃးႁႃ လူဝ်ႇၺႃးမူတ်း ႁဝ်းၶႃႈ သိုပ်ႇပႂ်ႉႁိုဝ်ၼႆ ဢဝ်ဝႆႉ ၽႂ်မႃးပေႃႉႁဝ်းယၢင်ႇႁဝ်းၼႆႉ ႁူႉ ၸိူဝ်းၵၼ်သမ်ႉ ၽူဝ်ၵၼ်ၵေႃႈ မႆႈၸိူဝ်းဢၼ်မၼ်းၵူၼ်းမိူင်း ဢၼ်ပဵၼ်ၸႂ်ၸဝ်ႈၶမ်းသမ်ႉလီလိူဝ်ၵမ်းၼႆႉ ၵူဝ်ၼႃႇဢူႈ ဢၼ်ၶွင်ၵူဝ်ၸိူဝ်းၵၼ်မႃးမႃးယဝ်ႉၼႆႉ ဢၼ်မၼ်းၵူၼ်းမိူင်း ဢၼ်ၶၢတ်ႇၵေႃႈၶၢတ်ႇ ဢၼ်လီၵေႃႈလီ လႆႈလႆႈၼႆႉ ၶဝ်ၵေႃႈမႆႈပၢႆႈမူတ်း ဢၼ်ပဵၼ်ၸႂ်ၸဝ်ႈလွင်ႈ လွင်ႈသိုဝ်ႈသိုဝ်ႈၵမ်းၼႆႉ ဢၼ်ပဵၼ်ၸႂ်ၸဝ်ႈလွင်ႈ သမ်ႉၵၼ်တူၵ်းၵိၼ်တူၵ်းမိုဝ်းၵမ်းၼႆႉ ၸဝ်ႈၶႃႈမၢတ်ႈၶႃႈ ပဵၼ်ၸဝ်ႈသူၸဝ်ႈ မႃးမၢတ်ႈႁဝ်းၶႃႈ ၶိုၼ်းလႆႈၸဝ်ႈသူၸဝ်ႈၵေႃႈ ယဝ်ႉၶႃႈယဝ်ႉၼႆ တွင်းပၢၼ်ႇသူၵူၼ်းမိူင်းၼႆႉ ယႃႇပေမႃးႁဝ်းၽူႈပဵၼ်ၸဝ်ႈလႄႈ လႆႈတႄႇႁဝ်းၶႃႈၵေႃႈ ႁၼ်တၢင်းမႃးမၼ်းၶႃႈ ႁဝ်းၶႃႈၵေႃႈ မိူဝ်းဢဝ်ၼႆ ယဝ်ႉၵေႃႈ မိူဝ်းၵေႃႈ မိူဝ်း ၶိုၼ်းၶဝ်ၵၼ်ၵေႃႈ ဝႆႉၸူၵ်ႈမႃး ဢဝ်လူမ်ႉၵႂႃႇ လူမ်ႉၶိုၼ်ႈ ပေႃႉသၢႆႉ ပေႃႉၶႂႃ ပေႃႉၼႃႈ ပေႃႉလင် မၢင်မၢင်ၵေႃႈ မႆႈ ပႆ လွင်ႈၸဵပ်းၼႃႇ မႆႈ တွင်းပၢၼ်ႇၼႆႉ ပဵၼ်ၽႂ်မႃး မၼ်းႁဝ်းၸိူဝ်းၼႆႉ။ ပဵၼ်ဢမိင်ႉၽႂ်ၼႆႁႃႉ ပဵၼ်ၶႂၢၼ်ႉယၢင်ႇၼႆ ၸိူင်ႉၸိူင်ႉလင်ၼႆဝႆႉ ၶုၼ်ႁေႃၶမ်းၵေႃႈ ၶီႈလၼ်ႇ ဢမၢတ်ႈၵေႃႈ ၶီႈလၼ်ႇၵမ်းၼႆႉ ၶုၼ်ႁေႃၶမ်းယၢင်ႇမႃး ၸဝ်ႈၶႂၢၼ်ႉဢိူၺ်း ၸဝ်ႈၸိူဝ်းဢိူၺ်း ၸဝ်ႈထူင်သုင်းမူႇဢိူၺ်း သူၸဝ်ႈ သၼႃႇဢေးလူႁဝ်းၶႃႈဢိတ်းၼိုင်ႈ ၶႂ်ႈလႆႈဢၼ်ၵေႃႈ ႁဝ်းၶႃႈတေပၼ်၊ ၶႂ်ႈလႆႈဝၢၼ်ႈၶႂ်ႈလႆႈမိူင်း ႁဝ်းၶႃႈတေပၼ်။ ၸဝ်ႈပဵၼ်ၽႂ် ၸဝ်ႈၶႂၢၼ်ႉၼၼ်ႉ ၸဝ်ႈပဵၼ်ၽႂ် လုၵ်ႉၶဵဝ်ယူႇၼႂ်းၶေႃး ႁွင်ႉလၢတ်ႈၵၼ်ၼႆႉ ၸဝ်ႈပဵၼ် တုၵ်ႉၵတႃႇ တုၵ်ႉၵတႃႇ၊ ၸဝ်ႈပဵၼ် တုၵ်ႉၵတႃႇ တုၵ်ႉၵတႃႇ တုၵ်ႉၵတႃႇ၊ ၸဝ်ႈပဵၼ် တုၵ်ႉၵတႃႇ တုၵ်ႉၵတႃႇ တႃႇမၼ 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 ၸဝ်ႈပဵၼ် ၸဝ်ႈပဵၼ်။ ဢႃးလူဝ်း မၼ်းၵေႃႈလႆႈၶႂၢၵ်ႈလိူဝ်မႃး မၼ်းၵေႃႈလႆႈယၢင်ႇၵႃႈလိူဝ်မႃးၼႆႉ ဢႃးလူဝ်း တေႃႇပႆၼိူဝ် တေႃႇပႆၼိူဝ် ၼၼ်ႉ ၼူၵ်ႉၶဵဝ်ၶိုၼ်ႈတီႈလူင်မိုဝ်း ၸဝ်ႈႁွင်ႉၶိုၼ်းၼႆၶႃႈ။ ၶုၼ်ႁေႃၶမ်းမႃးသီႇ မႃးတီႈမူင်ႇၵူဝ်ယဝ်ႉႁႂ်ႈဢဝ် တွင်းပၢၼ်ႇၵူဝ်ၼႃႇၶႃႈ။ တွင်းမၼ်းၵေႃႈ ဢဝ်ၶိုၼ်းဢဝ် ၶိုၼ်းမူတ်းမူတ်းဝႆႉ။ ၶဝ်ၵေႃႈ လၢႆၶူဝ်းလၢႆလဵဝ်မႃး မႃးဢုပ်ႇၵၼ်ထႅင်ႈ မၼ်းၵၢဝ်ႇၵႃႈလႂ်မႃးဢေႈ ၶႂၢၼ်ႉၼၼ်ႉဢေႈ ၼၼ်ႉၼႃႇ တူဝ်ၵေႃႈမႃးၼႃႇ ပေႃႉၵွႆး ၸိူၵ်ႈၼၼ်ႉမႃးၵေႃႈ မတ်ႉၵွႆး ထူင်မႃး သုတ်းၵွႆး ဢၢႆႈသင်ႁဝ်းလႆႈဝႆႉၼေႃႈ။ ႁဝ်းလႆႈလၵ်ႉၼႃႈၵိရိယႃႇဝႆႉၼေႃႈ။ ၶဝ်ပဵၼ်မူတ်းၼႆႉ ၼႂ်းပုၼ်ႈတပူႇပၢၼ်ႇၼႆႉ ၶဝ်ပဵၼ်တၵႄႇတီႈၼႆႉ သင်ႁဝ်းလႆႈဝႆႉၼေႃႈ။ ၸႃႉ ႁဝ်းလႆႈတႅမ်ႈဝႃႈ ႁဝ်းၸႅၵ်ႇၵူၼ်းၵၼ် ႁဝ်းၸႅၵ်ႇၵူၼ်းၵၼ် ႁဝ်းႁဵတ်းသိုၵ်းတိုၵ်းၵၼ် ပေႃးၼၼ်တႄႉ ႁဝ်းတွတ်ႈတူၺ်း ႁဝ်းတွတ်ႈတူၺ်းၵူၼ်း ၽႂ်ပဵၼ်ၵူၺ်းတုၵ်ႉၵတႃႇ ႁဝ်းတွတ်ႈဘဝ်ႇၼိုင်ႈ ၽႂ်ပဵၼ်ၵူၼ်းႁဝ်း ႁဝ်းတွတ်ႈဘဝ်ႇၼိုင်ႈ ႁဝ်းတွတ်ႈဘဝ်ႇၵူၼ်းၵၼ် ပေႃးဝႃႈၵူၼ်းႁဝ်းပေႉပၼ်ၼႆတႄႉ တေလႆႈ မႂ်းတေလႆႈဢဝ် ၶူဝ်းၶွင်မႃးဢၼ်ဝႆႉတီႈႁဝ်းလႄႈ မီးမႃးပၼ်ႁဝ်း။ ပေႃးဝႃႈႁဝ်းပေႉၼႆ ပေႃးဝႃႈမၼ်းပေႉၼႆၵေႃႈ ၸႃႉပဵၼ်ၵူၼ်းၼၼ်ႉပဵၼ်ၽၢႆႇမၼ်းၵေႃႈ ဢဝ်ပၼ်မၼ်းယဝ်ႉၼႃႇ။ ႁိုဝ် ၶုၼ်ႁေႃၶမ်းမၼ်းပွတ်းႁႂ်ႈလႄႈ ဝႃႈၼႆ ၶဝ်မႃးႁွင်ႉသေလႄႈ မႃးႁိုဝ် လိူဝ်ၼႆႉ 7 ဝၼ်း တေတွတ်ႈမွၵ်ႇၵူၼ်းၵၼ်။ ၽႂ်ၶႂ်ႈပဵၼ်ၵူၼ်းၽၢၼ်ၵေႃႈ တွတ်ႈဢဝ်ၶုၼ်ၽၢၼ်ႁဵတ်းၶုၼ်၊ ၽႂ်ၶႂ်ႈပဵၼ်လုၵ်ႈၵူၼ်း ၽႂ်ၶႂ်ႈၵူၼ်းၶုၼ်ႁေႃၶမ်းၼႆၵေႃႈ တွတ်ႈဢဝ်ၶုၼ်ႁေႃၶမ်းႁဵတ်းၶုၼ်။ ဢၼ်ၼၼ်ႉတႄႉ ၵႃႈႁိုဝ်ထႅင်ႈ 7 ဝၼ်း တေတွတ်ႈမွၵ်ႇ ဝႃႈၼႆ။ ပီႈၽႂ်ၼွင်ႉမၼ်း သူၼ်းၼူၺ်းၵၼ်ဢိတ်းၼိုင်ႈ သူၼ်းၼူၺ်းၵၼ်တွတ်ႈဢိတ်းၼိုင်ႈ မၼ်း လုၵ်ႈသူၵေႃႈ လႅၼ်ႈၵၼ်လႃႈလႃႈၼေႃႈ။ ၸဝ်ႈဢိူၺ်း ထႅင်ႈ 7 ဝၼ်းၼႆႉ ၶိုၼ်းတေတွတ်ႈမွၵ်ႇၵူၼ်းၵၼ်ဝႃႈ။ မိူဝ်ႈလဵဝ်ၼႆႉတႄႉ ၸဝ်ႈၵေႃႈ ထွမ်ႇလႄႈ ၽႂ်တေၵဵင်ႇၵဵင်ႇၵေႃႈ ၸဝ်ႈၶမ်းၵေႃႈ ႁႂ်ႈသွင်မွၵ်ႇဝႃႈ။ ၵေႃႈ 7 ဝၼ်းမႃး ၶဝ်ၵေႃႈ ႁွႆႈႁုပ်ႈယုင်ႈတႄႉ မွၵ်ႇၼိုင်ႈ ႁွႆႈတၢင်းႁွင်ႇ ဢၼ်တွတ်ႈၵူၼ်းၽၢၼ်ၼၼ်ႉ မွၵ်ႇႁွႆႈတၢင်းၸၢၼ်းၼၼ်ႉ ပဵၼ်မွၵ်ႇႁေႃၶမ်း။ တႄႉၼႆႉ ဢၼ်မႃးတွတ်ႈမွၵ်ႇႁေႃၶမ်းၼႆႉ ၵေႃႈမီးပီႈၼွင်ႉၼႆႉ သမ်ႉၶီႈဢမၢတ်ႈၶဝ်ဢႃႈ ၶဝ်ၵေႃႈဝႃႈ မီးၵေႃႉၵူဝ်ၽၢၼ် ႁဵတ်းၵၢၼ်ၸိူင်ႉၼႆ တႄႉမၼ်းႁူႉတီႈယဝ်ႉတီႈဝႆႉ ၵႃႈလႃႈႁဝ်း တွတ်ႈၶိူဝ်းၽၢၼ် ၽၢၼ်ၽၢၼ်ၼႆႉ ၵမ်းလဵဝ်လႃႈ ႁႂ်ႈပဵၼ်ၶုၼ်ၽၢၼ်လႄႈ ဢဝ်လႄႈ တွတ်ႈၶိူဝ်း ၶုၼ်မီးၼႆႉ ၵေႃႈလႃႈ ၵေႃႈၶုၼ်မီးၼႆႉ ၸႂ်ႉၵိၼ်ၸၢင်ႈၵိၼ်မႃးဢဝ်ၼႃႇ ထႅဝ် ၵမ်းဝႃႈ ပဵၼ်ၼႃႇ ၼႂ်းဝွၵ်ႇဢၢႆႈၽႃၼႆႉ သမ်ႉမၢတ်ႈၵွပ်ႇမွၵ်ႇဢဝ်ၵၼ်ၼႆ ၼႂ်းဝွၵ်ႇၶုၼ်ႁေႃၶမ်း မီးၼမ်ယဝ်ႉယဝ်ႉ။ ၸဝ်ႈၶုၼ်ႁေႃၶမ်းဝႃႈ ၵူၼ်းမိူင်းၼႆႉ ဢၢႆႈၵျွင်းၶဝ် ပဵၼ်ၸႂ်ၵူၼ်းၽၢၼ် ပၼ်ၶဝ် ပၼ်ၶဝ်ႁဵတ်းမိူင်းဝႆႉၶဝ်လႄႈ ၼၼ်ႉၼႆႉ ၶႅပ်းၶႅပ်းပၼ်ၵႂႃႇၵၼ်ၼႃႇ။ ၸၢႆးၵူၼ်းၼၼ်ႉ တွတ်ႈမွၵ်ႇမႃး ၶိုၼ်းဢုပ်ႇဢဝ်ပိူင်ဢဝ်လႄႈ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉ ၶိူင်ႈၶူဝ်း ၶွၼ်ႉမီးၵူၼ်းပေႃႉလႆႈပေႃႉၵွႆး ၸိူၵ်ႈမီးၵူၼ်းမႃးလႆႈမႃးၵွႆး ထူင်ႁဵၼ်းသုၵ်းလႆႈမႃးသုၵ်းၵွႆးၼၼ်ႉ လႅၵ်ႈဢဝ်ၵူၼ်းႁဝ်းၼႃႇ ဢၼ်တေၵႂႃႇပဵၼ်ၵူၼ်းမႃး ဢဝ်ၼၼ်ႉမႃးလႅၵ်ႈလႄႈၼႃႇ ၵမ်းၼႆႉ ဢဝ်သၢမ်မဵဝ်းမႃးလႅၵ်ႈလႄႈၼႃႇ။ ပေႃးမႃးလႅၵ်ႈဝႆႉၼႆ ႁဝ်းတေပၼ်ဝၢၼ်ႈမိူင်းမႃး ၸၢႆးပဵၼ်ၵူၼ်းၼႃႇ တွၼ်ႈမိူင်းႁဝ်းပၼ်မႃးမူတ်းမူတ်းဢႃႈ ၸၢႆးႁိုဝ်လႄႈၼႆႉ ဢၼ်ဝႃႈမႃးၸဵမ်ၸႃးတႄႉ ဢႃႈ ပၼ်ၵေႃႈပၼ်ယဝ်ႉ ဢေႈ ၼႆၼေႃႈ။ ဝၢင်းၶႂၢၼ်ႉမၼ်းၼႃႇ ၶႂၢၼ်ႉဢိူၺ်း ၼႆဝႃႈ မိူဝ်ႈလဵဝ်ၼႆႉ သူမႃးယူႇၼႂ်းႁေႃၶမ်းႁေ ၸိူၵ်ႈဢိူၺ်း မႃးယူႇၼႂ်းႁေႃၶမ်းႁေ ထူင်ဢိူၺ်း မႃးယူႇၼႂ်းႁေႃၶမ်းႁေ ၵေႃႉၵေႃႈႁွင်ႉသူမိူဝ်ႈလဵဝ်မႃးမိူဝ်ႈၼၼ်ႉၼႃႇ ႁွင်ႉႁႃသူမိူဝ်ႈလဵဝ်မႃးမိူဝ်ႈၼၼ်ႉ ၵေႃႈယႃႇသိမ်း ဢပၼ်တီႈႁေႃၶမ်း ဢပၼ်ၵဝ်ဝႆႉ လိူဝ်ၼႆႉၵေႃႈ လူဝ်ႇဢဝ်သူၼႆႉ လႅၵ်ႈဝၢၼ်ႈလႅၵ်ႈမိူင်း လႅၵ်ႈၶႃႈလႅၵ်ႈၵူၼ်း လႅၵ်ႈၸၢင်ႉလႅၵ်ႈမႃႉပိူၼ်ႈ ၼႆႉသူၵေႃႈမႃးထွၵ်ႇၵေႃႈ မိူဝ်းလႄႈၵၼ် မိူဝ်းလႄႈၼႆႉ ၶႂၢၼ်ႉလႄႈ ၸိူၵ်ႈထူင်ပိဝ်မႃး မႃးဝၢင်းဝႆႉ တၵ်ႉသူတၵ်ႉၶုၼ်ႁေႃၶမ်းၵေႃႈ ၼႆႉၼႃႇ ၼႆႉ ၼႆႉ မႃး ပၼ်ႁူဝ်ၵႂႃႇ ပႆႇတတ်းပႆႇယဵၼ်မႃးၵႂႃႇၼႆႉ ၵေႃႈမႃး ႁဵတ်းႁေႃ ၵေႃႈမႃးႁဵတ်းႁေႃ လူဝ်ႇမႆႉႁေႃ ၵေႃႈမႃးလူဝ်ႇမႆႉႁေႃ ၵေႃႈမႃး သမ်ႉႁွင်ႉႁႃပီႈဢၢႆႈ ဢၼ်ပဵၼ်ၸၢင်ႉဢႃႈ ၵေႃႈမႃး လူဝ်ႇႁဵတ်းႁေႃမႂ်ႇ သမ်ႉမႃးႁိုဝ် မႆႉ ႁႂ်ႈလႆႈ မႆႉၶႅမ်ႉၶႅမ်ႉ မႆႉလီလီ မႆႉၼၢမ်ႇသႃႇ မႆႉပိၵ်ႉ မႆႉၵေႇတွၵ်ႇ ႁိုဝ် ၶႅမ်ႉၶႅမ်ႉပႆႇဢွင်ႇ ပေႃးပီႈဢၢႆႈၸႃႉမႃး ၸိုင်ပၢင်မႆႈ ပီႈဢၢႆႈဢိူၺ်း မႆႈမီးၵႃႈလႂ်ၵေႃႈ ၶႅမ်ႉၵေႃႈ ပီႈဢၢႆႈႁဝ်း ႁဵတ်းပၼ် ႁႃပၼ်ႁေႃ ႁႃပၼ်သဝ်ႁေႃ ႁႂ်ႈမၼ်းၶႅမ်ႉၶႅမ်ႉၵမ်းၶႃႈၼႆႉ။ ႁႂ်ႈၵူၼ်းပွမ်ၶီႇၵဝ်ၵႂႃႇလႆႈၼေႃႈ။ ၵူၼ်းပွမ်ၶီႇႁူဝ် ပီႈဢၢႆႈၵႂႃႇၵေႃႈ ၽႅဝ်ၼႂ်းသုၼ်ႇ ပွမ်ႁႂ်ႈ ပွမ်ႁႂ်ႈမႃး ၼႃႈၵေႃႈ တပႄးၼမ်ၼမ်ၼႃႇလူး။ ၸႃႉလူင်ၼၼ်ႉ တပႄးၼမ်ၼႃႇလႄႈ ၸႃႉသုၼ်ႇတပႄးမူတ်းၼႃႇ။ လၢၵ်ႈမႆႉႁွင်ႉမၼ်း လဵဝ်ၵိၼ်သဵင်ႈမူတ်းၼႃႇၼႆႉ ႁေႃပဵၼ် 37 လင်ၼႆႉ သဝ်ႁေႃၼႆႉ မႃးထၢၵ်ႇမႃးၼႄးပႃးလႄႈ မႃး ၶွင်ၵူၼ်းမိူင်းမၼ်းၼမ် ဢဝ်လိၵ်ႈႁုၼ်ႁေႃၶမ်းပၼ်ၼမ်ၼႃႇလႄႈ ပဵၼ်ၵူၼ်းမၼ်းၼမ်ၼႃႇ လၵ်းသႃႇမႃးၵႂႃႇ မီးပုၼ်ႈမူတ်း ၸၢင်ႈလဵၵ်းၵႂႃႇ မီးပုၼ်ႈမူတ်း ၸၢင်ႈၶမ်းၵႂႃႇ မီးပုၼ်ႈမူတ်း ယၢင်ႇမႃး မီးပုၼ်ႈမူတ်း ဢၼ်ၶူပ်းၽႃႇသုင်ႁေႃၶမ်း မီးဢမၢတ်ႈၶဝ်လႄႈ တင်းသထေးမႃးလဵင်ႉ တေႃႇတေႃႇတၢၼ်ႇတၢၼ်ႇၼႆႉၼႃႇ တီႈၸဝ်ႈႁေႃၶမ်းၵေႃႈလႄႈ ၵမ်းၼႆႉမႃး လႆႈလိူၼ်ပၢႆ 7 ဝၼ်း ႁေႃပူၵ်းယဝ်ႉယူႇ။ ၵမ်းၼႆႉ ႁေႃယင်းၶႅၼ်း ႁေႃၸဝ်ႈႁေႃၶမ်းၼႆႉ သီႇမၢၼ်ႇသီႇၽၼ်ႇ ငဝ်းၶဵဝ်မၼ်း ဝဵင်းၵဝ်ႇၼၼ်ႉလႄႈ မႆႈ ဝဵင်းမႂ်ႇ ၶႅၼ်းသုတ်းယဝ်ႉၼေႃႈ မႆႈ။ မိူဝ်ႈတွၵ်ႇႁေႃဝဵင်းၵဝ်ႇ ႁေႃလိူၼ်ယၢပ်ႇ လိူၼ်ယၢပ်ႇယဝ်ႉၼႃႇ ၸဝ်ႈႁေႃၶမ်းမၼ်း ၸႂ်ႉၶႂၢၵ်ႈၼႃႇ မႆႈ ဝၢႆႇၶႂၢၵ်ႈ ဝၢႆႇၸိုၵ်း ၵႆႇထူင် ၵႂႃႇမႃးပဵၼ်ၶုၼ်ႁုၼ် မႃးပဵၼ်ၶုၼ်ႁေႃၶမ်းဝဵင်းမႂ်ႇလႃႈ ဝႃႈလႆႈသူ ဝႃႈလႆႈၵေႃႈမႃးပိဝ်ၵႂႃႇ ပေႃးပိဝ်ၵႂႃႇၵေႃႈ ၵႂႃႇမႃးႁွႆႈၽႃႈႁွႆႈ ဢဝ်ႁေႃဝႆႉယဝ်ႉၼႆႉ ဝႃႈၵေႃႈ ၵႂႃႇမႃးမူၵ်းတႄႉ ၵူဝ်ယူႇ မွင်းမၼ်း ၵႂႃႇယိၼ်းၶၢဝ်ႇ ထုၵ်ႇမိူဝ်ႈလႂ်ၵေႃႈ ဢမ်ႇထုၵ်ႇ ၶၢဝ်ႇထုၵ်ႇမိူဝ်ႈလႂ်ၵေႃႈ ဢမ်ႇထုၵ်ႇ ၶိုၼ်းတႃႇတူဝ်ပိူၼ်ႈယဝ်ႉၼေႃႈ ၸႂ်ႈၵႃႈလူး ၸိူင်ႉၼႆ လႄႈ ၶုၼ်ႁေႃၶမ်းၼႆႉ ၸႂ်ဝႃႈ ပေႃးပဵၼ်လႆႈၵၢၼ်တႄႉ ၵၢၼ်တႄႉ ႁဝ်းၵေႃႈၵႂႃႇ ဢွၼ်ၵၼ်ၵႂႃႇဝၢင်းၵႂႃႇၵွင်းၵၼ်ဝႃႈမၼ်းၼႆလႄႈ တုၵ်ႉၶတႃႇၼႆႉ မၼ်းၸဵပ်းလႄႈ ၶုၼ်ႁေႃၶမ်းၵေႃႈ ဢၼ်ၼႆႉ ဢယႃႇဢၶျႃႉပၼ်မႃးမူတ်း ၸွင်ႈၶမ်းၵေႃႈ ပူတ်းပၼ် ၸွင်ႈၽိူၵ်ႇၵေႃႈ ပူတ်းပၼ်ၼႆလႄႈ ၵူႈသၢင်ႇၵူႈမဵဝ်းလႄႈ ၵမ်းၼႆႉ ဢူဝ်း ဝဵင်းမၢင်ၶဝ်ၼႆႉ ၶိုဝ်းယႂ်ႇမႂ်ႇသုင်ၵျႃႉ ဝဵင်းၵဝ်ႇမူႇသၢဝ်ဝႆႉၼေႃႈၼႆႉ ၼေႃႈ မီးၽႂ်မႃးယူႇ ၸၢင်ႈမီးၽႂ်မႃးၵိၼ် ဝဵင်းမႂ်ႇၵေႃႈ ၵျႃႉသုတ်းၸၢတ်ႈၼႆႉ ၵမ်းၼႆႉ ၸဝ်ႈမင်ႇၵလႃႇ ဢၼ်ပဵၼ်ၸၢႆးၵေႃႈ မႃးမိူဝ်းဝၼ်းၼၼ်ႉၼႃႇ ၼႆၼေႃႈ ပႃးတီႈၶုၼ်ႁေႃၶမ်းၼႃႇ ၵမ်းၼႆႉ ၶုၼ်မွၵ်ႇဢူးယဵင်ႇၵေႃႈ ၶိုၼ်းပေႃႇဝၼ်းၼၼ်ႉၼႃႇ ၵေႃႈလႆႈၵၢပ်ႈသိုၵ်းၸူႇၸဵတ်းလုၵ်ႈ ပေႃးလႆႈၶွင် ပေႃႇဝၼ်းၼၼ်ႉၼႃႇ ၵေႃႈလႆႈၽီၸွႆႈလူးၼေႃႈ ပႃႇရမီႇပိူၼ်ႈ ၸၢတ်ႈၵွၼ်ႇပိူၼ်ႈႁဵတ်းတႃႇၼ ၸၢတ်ႈၵွၼ်ႇပိူၼ်ႈႁဵတ်းသီႇလလူး သီႇလလႄႈ ၽႃႇဝၼႃႇ တႃႇၼတႄႉမီး တႃႇၼဢမ်ႇၸၢင်ႈဢလူႇသင် ၽၢၼ်လူး တႄႉႁဵတ်းသီႇလမၼ်းလႄႈ ၽႃႇဝၼႃႇမၼ်းၼၼ်ႉၼႃႇ ၵေႃႈဝႃႈ ၵတိသဵတ်ႈၸႃႇသီႇလၼႆႉ မိူဝ်ႈႁႂ်ႈတၢင်းလီၼၼ်ႉ ယႃႇပေၸႂ်ၽိတ်းတၢင်းႁၢႆႉ ယႃႇပေၸႂ်လႅင်တၢင်းႁၢႆႉ ႁႂ်ႈလႆႈၸႂ်ၵတ်းတၢင်းလီ ႁႂ်ႈတိၵ်းတိၵ်းၼႆလႄႈ ၸင်ႇဝႃႈ ပေႃးသၽေႃးတြႃးမီးၼင်ႇၼၼ်သေ ဢၼ်ပဵၼ် ဢလွင်းႁဝ်းၵေႃႈ ၸွင်ႇႁႅၼ်းလူႇႁႅၼ်းတၢၼ်းၼၼ်ႉ ငိုၼ်းၶမ်းမီးၵႃႈလႂ် ၸၢင်ႈႁၼ်တီႈၼႆႉ ယဵပ်ႇဝႆႉပဵၼ်လုၵ်ႈလူင်ဝႆႉ ပိူၼ်ႈၵေႃႈဢဝ်မႃး ယဵပ်ႇဢဝ်လူမ်ပဵၼ်လုၵ်ႈလူင်ဝႆႉ ပိူၼ်ႈၵေႃႈတေႃႉမႃး တေႃႉမႃးတီႈ ပဵၼ်ငိုၼ်းပဵၼ်ၶမ်းလၢႆလၢႆ ၵမ်းၼႆႉ ၵူၼ်းၽၢၼ်ၼႂ်းမိူင်းပႃႇရႃႇၼသီႇၼၼ်ႉ ပၼ်မီး ပၼ်မီးၼႆႉ တင်ႈဢဝ်ႁိူၼ်းၸဵတ်းတၼ်ႉ တေႃႇ 70 တၼ်ႉလၢႆလၢႆ ဢၼ်ၽၢၼ်ၼႆႉ ၸဵတ်းတၼ်ႉၼႆႉ တင်ႈဢဝ်ၸဵတ်းတၼ်ႉ တေႃႇ 70 တၼ်ႉ ပဵၼ်တၼ်ႉ ပဵၼ်တၼ်ႉၵျႃႉသုတ်းၸၢတ်ႈဢေႃႈ ၵမ်းၼႆႉ တေႃႇဝၢၼ်ႈႁိူဝ်းမိူင်းၵေႃႈလႆႈ လွင်ႈၵေႃႈ ႁႂ်ႈသတ်ႉထႃႇၸႃႇၵႃႉၼႆႉ ၸၢင်ႈဢဝ်ပေႃးတၢႆၵေႃႈ မိူဝ်းၸၢမ်ႇမိူင်းၽီ မိူဝ်ႈၵေႃႈ ပေႃးတၢႆၵေႃႈ ပူၼ်ႉၸၼ်ႉ မိူဝ်ႈလႂ် မိူဝ်းၸၢမ်ႇမိူင်းၽီၼေႃႈ။ ပႃးလွင်ႈၽြႃးပဵၼ်ၸဝ်ႈ ၸႃႇပတ ၶုၵ်းၸႂ် ၶႂ်ႈၸႂ်ဝႃႈ ဢီႈသင်ႁွင်ႉ ၶႂ်ႈႁၼ်လီလႄႈ ၵႂႃႇတၢႆၸႂ်လူင်မိုဝ်းသိူဝ်းၼၼ်ႉယဝ်ႉ။ ယဝ်ႉ ၵမ်းၼႆႉ ဢွင်ႇၸေႇယႃႇတူႉ ဢွင်ႇသူႇ သပ်ႉပမင်ႇၵလႃႇ ထမ်ႇမတေႇသၼႃႇတေႃႇၸဝ်ႈ ၶႆႈငဝ်ႈပေႃးၵႅၼ်ႇထိုင်ပၢႆယဝ်ႉ လဵၼ်ႈၵျွင်းလူင်ဝႆႉလူၼ်ႉမိူင်းယၢႆး ၵႃလိ ဢီႈသၽေႃးတြႃး ပေႃးသႂ်ႇသိူင်ႇႁိူင်းယဝ်ႉ ၽလၵေႃးပွင်ထိုင်တၼ်းၼမ်တၢင်းတၢင်း ယင်းဢၢၼ်းဢမ်ႇသေလၢႆလူႇၵႃႈယဝ်ႉ။ ၸွင်ႇဢႃႇယႃႇမႃးလဵဝ် ပွႆးဢၶႅင်ႇ ၶမ်းလႅင်မုၼ်ႁေႃ သေႃးရတ်ႉၶတ်းၼႄ ထေႇပၼ်ႇဝၼ်းၵေႃႈ တေႃႇၸွင်ႇတၢင်းၼေႃႈ ပၢႆးဢွင်ႇယၢင်ႇ ဢွင်ႇၸေႇယႃႇတူႉ ဢွင်ႇသူႇသပ်ႉပမင်ႇၵလႃႇ ဢွင်ႇသုၶၶျၢမ်းၸႃႇ ၼႆႉၵႃႈၼႆႉ သိုဝ်ႉသွင်ၽႂ်မၼ်း တင်ႈဢဝ်သေ ၸဝ်ႈမဝ်ႇၵႃး ၸုပယၢၼ်း သမၼ်ႇၼေႇ ၸဝ်ႈဢသၢၼ်ႇ တင်းသဵင်ႈလႄႈ လႆႈယူႇဝၢင်းၵျွင်းၶၢင်ႇ မိူင်းယၢႆးၼႆႉ ၶႂ်ႈလႆႈဢွၼ်ၵၼ်မႃး မီးတၢင်းပိင်ႇၺႃႇပႃႇရမီႇ တၢင်းၽၢင်မၼ်း ပဵၼ်လိၵ်ႈၵိပ်ႇလေႃးလၢႆး ၵေႃႈလႆႈပေႃးထၢမ်ယၢပ်ႇယွၵ်ႇ လိူဝ်သေၼၼ်ႉပႆၵႃႈ သတ်ႉထႃးဢမျႃးတင်းလၢႆ ၸဝ်ႈတႃႇၼတင်းမူတ်း ယိင်းဢၸၢႆး မိူင်းယၢႆးၵႃႇလီႁဝ်းၶဝ် ဢွၼ်ၵၼ်ပၢင်းႁူဝ်တြႃးမႃးႁေႃး ၵေႃႈသုတ်းၼႃႈတီႈပၢႆၽျႃး ဢွင်ႇယၢင်ႇယဝ်ႉ။ ဢဝ်ၼႆႉၵႂႃႇၼႃႈ ၽြႃးၽႃႇသိမႃးဝႃႈ ၶႂ်ႈလႆႈၵိၼ်ယူႇ ၵိၼ်ယူႇလူၺ်ႈ ဢႃႇယုဝၼ်ႇၼ သုၶ ၶျၢမ်းသႃႇ တီႈၼေႃႈ သိုဝ်ႉသွင်ၽႂ်မၼ်း ႁႅင်းၵေႃႈတေႃႇ ၵွင်ၵေႃႈၸႃႉ ၵၢင်ႉၵေႃႈထုၵ်ႇ ၶူႈၵေႃႈဢွၵ်ႇ မိူဝ်ႈၼင်ႇၵၢင်တွင်ႉ သႂ်ႇၶႆႈၶႆႈ ပဵၼ်ၵေႃႈ သိုဝ်ႉသၢမ်ဝၼ်းပၢၼ်ယဝ်ႉ။ တွႆႇတၢင်ႇၶၢမ်ႇၶႅင် ၶၢမ်ႇလႅင် ဢလွင်းယၢမ်းၽွင်း ဢုပ်ႉသေမိူဝ်ႈလူင်တိူင်းၵႃး ဢွၼ်ဢေႃႈ ဢုပ်ႉသေမိူဝ်ႈလူင်တိူင်းၵႃး မိူဝ်ႈလူင်တိူင်းၵႃး ႁေႃလႃး ပုတ်ႉထမိူင်းၶၢမ်ႇ ဢမ်ႇမီးၽၢၼ် လဵပ်ႈယဝ်ႉမူၼ်ႈတင်းသဵင်ႈသေယဝ်ႉ။ ၸဝ်ႈဝႃႈ ၼွႆႉၼွႆႉ တွႆႇတၢၼ်းၶၢၼ်သႅင် တြႃးမႃးၵေႃႈ မႅၼ်ႈယၢမ်းမၢၼ်ႇဢွင်ႇယၢင်ႇ မိူဝ်ႈၼႆႉ 1354 ၶု တူႉၵိင်ႇမၼ်းတႃႇ လိူၼ်ၸဵတ်းမူၼ်းမၼ်းၼႆႉ ၶဝ်ပဵၼ်ဝၼ်းဢၼ်ပျေႃႇဝၼ်းမူၼ်ႈ ဝၼ်းဢၼ်ပွႆးထမ်ႇမတေႇသၼႃႇ တေႃႇၸဝ်ႈႁေႃၼႂ်းၶၢင်ႇၵႂၢင်ႈယွင်ႈ ဢွင်ႈၸီႇယႃႇသုၶ ၶျၢမ်းသႃႇ ပဵၼ်ၼင်ႇဝႃႈ သိုဝ်ႈသၢင်ႇမၼ်းၽႂ်ၼေႃႈ ႁဵတ်းသၢင်ႈပွင်သၢင်ႈ ဢၵျူဝ်းတြႃး ၸွမ်းပၼ်ပၢၼ်ၽီပၢၼ်ၵူၼ်း ၵႅၼ်ႇမႃးၸႃႇရထၢၼ်ႇၼမ်ယေႃး ယၢမ်းလဵဝ် တွႆႇတၢၼ်းၶၼ်ထမ်း တြႃးၸဝ်ႈႁေႃၶျႃႉဝႆႉ ၵႃႈၼႂ်းၸႂ်ဢွင်ႈၸီႇယႃႇသုၶ ၶျၢမ်းသႃႇ ဢဝ်ၼႆႉၵႂႃႇၼႃႈ ထမ်ႇမတေႇသၼႃႇတေႃႇၸဝ်ႈ တဵမ်တဵမ်ထဝ်ႈၸဝ်ႈၶႃႈ သြႃႇတၵႃႇ ပေႃးလႆႈၵႃႈၵိၼ်ယဵၼ် ဢေးသေ ၵႃႈၵႆႇၵႂၢင်ႈ သႂ်ႇပဵၼ်သၢင်ႇလၢင်း တူၺ်းတြႃးၸဝ်ႈၵိုၼ်းႁိုဝ် ပွင်ႇဝၢင်း ဢဝ်ၼႂ်းမိူဝ်းၼႃႈ ၽြႃးဢၢင်ႈၵေႃႈ ၶႅၼ်းတေႃႈ ပေႃးမႅၼ်ႈႁူဝ်ႁၢင်ႈ ႁဝ်းလႆႈၶဝ်ႈသူႇ လမ်ႇပူႇရႃႇၼိပ်ႉပၢၼ်ႇ ၽြႃးတီႈတဵင်ႈၶေႇမႃး မိူၼ်ၼင်ႇၵႃႈၽေႃႇၼႃႇၵၢင်ႈ သိုဝ်ႈတွင်းလၢင်းလူၺ်ႈတႃႉ လူၺ်ႈၼေႃႈ။